Arahato sammāsambuddhassa tisaraṇamahāṃ vandāmi sikkhopayi ဢသိင်ႇယႃႇ။ သႃႇထုၸဝ်ႈ သႃႇထု။ တွၼ်ႈၼင်ႈၸၢင်ႈၼႂ်းမိုဝ်းၶႃႈ သွင်ႁႃႈ ႁဵတ်းၼင်ႇလူင်ႈမွၵ်ႈ သွင်သွၵ်ႇ ႁဵတ်းၼင်ႇပိူၼ်ႈလၢင်ႇတၢင်ႇဝႆႈ ၸဝ်ႈၽူႈၽူင်းတႆႈ ႁူႉလႆႈမၺ်ႇၺၢၼ်ႇ ၽူႈၺၢၼ်ႇၼိပ်ႉပၢၼ်ႇ ၽြႃးတီႈၸိုင်ႈ ၵုမႃႇဝဵင်းၸွမ် ၸွမ် ႁေ ၽႅဝ်ပၢႆမိုဝ်းၶိင်းငႃး ဢဝ်မိူၼ်ယဵဝ်ႈၽႃႉ ဢွင်ႇယွႆႈတွင်ႇၵိၼ် ၵတေႃးယေႃးၸူး ၼႃႈၽူႈၵၼ်ၼႃႈထူဝ်ႇၵေႃႈ ၵၼ်ၼႃႈတေႃး ၸဝ်ႈၽူႈၽူင်း ဢၼ်ၶတ်းထၢင်ႇလၢင်းယၢၼ် ၶႃႈၸိုင်ၵွမ်ႈၵၢၼ်ၵေႃႈ မိုဝ်းၶႃႈဢဝ်မိူၼ်ႁဵဝ်ႈပၢၼ်ႇ ၵေႃႈတႃႇမူၺ်ၸွမ်းၵၼ်တေႃး ၽြႃးၸဝ်ႈ ပိင်ႇဢဝ်ၵမ်းၼိုင်ႈလူးၵွၼ်ႇ ဢဝ် သွင်ဝႃႈ သိပ်းၽႅဝ်ပၢႆမိုဝ်းၶိင်းႁႃး လႆႈဢဝ်မိူၼ်ပၼ်ၽြႃးၵိင်ႇမႂ်ႇ တင်းတူဝ်တင်းၸႂ်လႄႈ ၸွင်ႇလႆႈပေႃး ၸႂ်ဢၼ်ၶီႈယေႃး ဢၼ်ဢဝ်ဢွင်ႇဢဝ်သႅင်ၶမ်းလႅင် ၽြႃးၶိင်းႁႃး ဢိင်ၽႅင်တၵ်းသႅင်လၢင်းထႄႉ ယွၼ်ႇယၢၼ်သၢင်ႈလႄႈ မိုဝ်းၶဝ်မိူၼ်တင်းမူးလႄႈ ပၢၼ်သေၶူၺ်ဢွမ် ၽိုင်ႈမႅင်တွမ်ပၢၼ်ၶူဝ်လူင် မွၵ်ႇသွင်သွၵ်ႇလႆႈဝူၼ်ႉၼႃႈယဝ်ႉ။ မိူဝ်ႈၼႆႉဝၼ်းၼႆႉ ထမ်ႇမေႃး ပၼမေႃး ၶႃႈတၵၼ်ႇတေႃးတြႃးတေႃႇၸဝ်ႈႁဝ်း ပေႃးသုၵ်ႉသဝ်းသီမူၼ်ႈလူၼ်ႉၽႃႇ မိူဝ်းၼႃႈတႄႉၼင်ႇလၢတ်ႈၵၢၼ်ယၢတ်ႇ ႁေႃးလၢတ်ႈယဝ်ႉလႄႈ တိူဝ်ႉၵိၼ်ၶွင်လႆႈထႃႈ ၵူၺ်းမၼ်းယႃႇ ၶႅၼ်းဢဝ်ၵႃႈၸိုဝ်ႈယဵၼ်ဢေး ငၢႆႈၼမ်ႉသႅၼ်ၵဵဝ်ႇ လွင်ႈဝႃႈၵၼ်တေႃးသင်ႇၶႃႇ မႃႇတႃႇပိတႃႇ ၸႃႇရိယႃႇ ၸဝ်ႈၶႃႈတႃႇၶူးလဝ်ႈတွင်းပၢၼ် ႁႂ်ႈပေႃးလွတ်ႈသေယၢၼ်သူ ပူႇသႃႇပႃႇပႃႉ မဵဝ်းဢၼ်လွင်ႈၸႃႉလွင်ႈမႆႈလွင်ႈၶႆႈ ဝၼ်းၼၢဝ်ႁၢဝ်ၵူၼ်းမူၺ်ႉ ၶိုၼ်ႈၸိူမ်ႈၸိၼ်ႇဢမ်ႇသႃႇတင်းသဵင်ႈ ႁႂ်ႈလႆႈလွတ်ႈၵႃႈ ႁႂ်ႈပေႃးလႆႈလွတ်ႈၵၢင်ၶႃႈ ၵူႈမၼ်းယႃႇ တိမ်ၼွၵ်ႈတူႇလီၼႃႇ ဢိူဝ်ႈ သႃႇ ၼင်ႇဢၼ်တြႃးလႄႈ ၶဝ်ၵႃႈၶမ်ႈၼၼ်ႉ ဢၼ်တြႃး ၶႃႈၸိုင်မူႇၸႃႇ ဢိင်ဢႃႇၽႅင်လႄႈ ၵၼ်ႇတေႃးၽြႃးပဵၼ်ၸဝ်ႈလႄႈ မုၼ်ဢႃႇသႅင် ၽူႈႁိူင်းၵႂၢမ်းၶိူင်ႈ ဢိင်ဢႃႇၸမ်ၵေႃႈ တြႃးမီးၼမ် 80000 သဵင်ၵျၢမ်း ၶႃႈတင်းၶုပ်ႉၸမ်ပၢႆၸိင်ႇၵေႃႈ ယွၼ်းယၢၼ်တၢင်းၶိင်ႇသၢင်ႇ ဢႃႇလႄႈ တဵမ်မၼ်းတပေႇယႃႇႁၼ် ဢရိယသင်ႇၶႃႇ မျႃးပွင်ၶႃႈတၶူးၸူးဝႃႈ တွင်းဢိင်ဢႃႇမုၼ်ပဵၼ်ၶုၼ် 30 ဝဵင်းမိူင်း ၶႃႈတၶွမ်ၶိူင်ႈၵူႈ ၸႃႇမတႃႇပိတႃႇသွင်ပႃး သီႇသမ်ႇမႃႇ ၼႂ်းပီဝၼ်းၵႃႈ ၵႅၼ်ႇသၢၼ်သႂ်လႄႈ ၶႃႈတၶူးၸူးၵူႈလုၵ်ႈၵီႈလီ ၵူႈယေႃႈဝူမ်ႈၵႂၢမ်း ၶူပ်းၼွမ်းလႄႈ တၢင်ႇၸႂ် တၢင်ႇသိၼ်ၵဝ်ႈ တၢင်ႇသိၼ်ၵဝ်ႈ ၶႃႈၸဝ်ႈယွၼ်းၵၼ်ႇတေႃးၼၼ်ႉတႁႃႉ ၸဝ်ႈပီႈႁိုဝ် မီးလွင်ႈတၢင်းမုၼ်တမ် သဝ်းသၵ်းသွင်သမ်ႇ သီႇလွင်ႈၼႆယဝ်ႉ။ ၼင်ႇႁိုဝ်သမ်ႉပေႃးလႆႈၵတ်းၸႂ် ယဵၼ်ၼႃႇၸႂ်ၼႆႉ မိုဝ်းၶႃႈၸွင်ႇဢဝ်တၢင်းဝႃႈသေ ဢဝ်တၢင်းဝႃႈမႂ်ႇၼူၼ်းလမ်းလႄႈ ၸၢမ်ၶမ်းဢွင်ႇယွင်ႈ ဢဝ်မိူၼ်မူႇၼွင်ၵၢင်ၶႆႈ ငႃးပၢႆသႃႇရၽီႇ ၼႅင်သီႇဢွမ်ႁွႆး ၶႃႈတၵႂၢမ်းၵူၺ်းဢိင်ထႅင်ႈ တၵ်းထႅင်ႈမုၼ်ႁိုဝ် ၵႂၢမ်းၵိူင်ႇဢဝ်ပေႃးၸိုၼ်ႈသၼ်ႇၼႃႇသႂ် ႁႂ်ႈပေႃးလူင်ႉလႅင်းလူင်ႉလၵ်း ၵူႈတၵ်းဢၵျွင်းလွင်ႈမီးၵူႈၶိုၼ်းၶမ်ႈဝၼ်းၼႂ် ႁႂ်ႈပေႃးလႅၵ်ႈလႅင်းသႂ် ၶိုဝ်းထမ်ႇမတေႇသၼႃႇ ဢႃႇယုဝၼ်းလိုၼ်း ႁႂ်ႈပေႃးၵမ်ၶိုၼ်းလႄႈ မျႃးၵွင် ႁႂ်ႈပေႃးလွတ်ႈတၢင်းသဝ်းမွင် လႆႈၸူးပွင်ထမ်ႇမတေႇသၼႃႇယဝ်ႉ။ ၸွင်ႇမိုဝ်းၵေႃႈ တၼ်းဝၼ်းၵေႃႈ ၵႃႈၸင်ႇဝႃႈ ဝၼ်းၵေႃႈ မီးလိူၼ်သီႇလွင်ႈသွင်ၶမ်ႈ ဢဝ်ၸမ်ႉမႃးၶိင်ႇ ၼင်ႇႁိုဝ်ပေႃးတၢင်းလွတ်ႈသေ ဢုပၢတ်ႈၸူးလိင်ႇသိပ်းမႃး ၸိူဝ်းယႃႇၸိူဝ်းသၵ်းသဝ် ၼင်ႇဢၼ်တူဝ်ၵဝ်ႇႁၢင်ႈၶႃႈ တၵ်းလႆႈထုၵ်ႇၵျႃႉထမ်ႇမဝူင်ႈၵႅၼ်ႇၸဝ်ႈ တေႇသၼႃႇပၼ်မူႇၸုမ်းၸိူဝ်း ဢၼ်တီႈၶုၼ်လႄႈၼၢင်းသၢင်ႇသဝ် တီႈႁိမ်းၼမ်ႉတဵင်ႈဢိုၼ် ၼမ်ႉတဵင်ႈလေႃႇ လတ်းလေႃႇတၼ်းၶဝ်ႈ ဢၼ်တီႈလင်ၶိုဝ်း ၽြႃးၵေႃႈ ပေႃးလႆႈၵတ်းၸိုၼ်ႈဢေႇၵေႃႈ ဢဝ်မုၵ်ႉၸုမ်ႈၸိုဝ်ႈ ၽြႃးၵေႃႈ ပေႃးလႆႈၵတ်းၸိုၼ်ႈဢေႇၵေႃႈ မိူၼ်ယိူင်ႈၵႂၢမ်းလႆႈသုတ်း မိူၼ်ယိူင်ႈၵႂၢမ်းလႆႈမွင်းမုင်ႈမွင်းတွင်းတႃႇ ၽြႃးမၢၼ်ႈၵေႃႈ ပေႃးလႆႈယိၼ်းမူၼ်ႈၸႂ်သိုဝ်ႈ ၼႃႇၵႃႈၶႃႈၵေႃႈ ၵၼ်ၼႃႇတေႃႇ ၽြႃးတြႃးသင်ႇၶႃႇ မႃႇတႃႇပိတႃႇ ၸႃႇရိယႃႇႁႃႈၸဝ်ႈ ၶူးလဝ်ႈတွင်းပၢၼ်ႇ ၸွမ်းၼင်ႇၺၢၼ်ႇၼႃႇသွႆႈ ၶႃႈၵေႃႈ တၵ်းလႆႈပွႆႇပျႃး ထမ်ႇမတေႇသၼႃႇ တေႃႇႁႂ်ႈပေႃးလီပျေႃႇလီမွၼ်း ၸွမ်းၼင်ႇသိၵ်ႈငႃးတူၼ်ႈမႃးၼေႃႇၵႃႇယီႇ ႁႂ်ႈပေႃးၶဝ်ႈပဵၼ်ဢထိပ်ႉပီႇပွင်ႇ ၸႅင်ႈလႅင်းဢႃးၵႂႃႇ ႁႂ်ႈပေႃးၶဝ်ပဵၼ်ၼႃးသႃႇထွမ်ႇမၢတ်ႈ ၵႂၢမ်းလၢတ်ႈၵႂၢမ်းၶႆႈၼႃႇ ႁႂ်ႈတၵႃႇၵဵပ်းလႆႈမၢတ်ႈထွမ်ႇ သမ်ႉယွမ်းသီယုမ်ႇ ႁႂ်ႈပေႃးမႅၼ်ႈတင်းၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈလဵၵ်ႉပႆယႂ်ႇၵၼ်လႄႈ ႁႃတၢင်းၸိုင် ပၵဵင်ႇတဵၼ်းဢဝ်ဝႃႈသင် ထႃႈလူႇၸုင်ယႃႇၽႂ်ၵွၼ်ႇ ႁွတ်ႈမႃးၵၼ်ႁွင်ႈၵျွင်းလူင် ၽႂ်ၵေႃႈၸူင်လွင်ႈတၢင်းလီ ပေႃးထၢၼ်ႇသႅင်သီ မိူဝ်ႈၼႆႉႁဵတ်းပၢင်ပွႆးထမ်ႇမတေႇသၼႃႇ တေႃႇၵူၼ်းၵေႃႈပေႃးပျေႃႇ ၼၢင်းၵေႃႈပေႃးမူၼ်ႈ ၵူၼ်းတီႈၵႅၼ်ႇႁူၼ်သေၸႃႇၵေႃႈလၢႆ ၽႃႇပႂ်ႉၵေႃႈၵႂၢင်ႈပူၼ်ႉတၢင်းၵဵဝ်ႇ ၼၢင်းဢိူၺ်း သမ်ႉပေႃးလႆႈၵတ်းၸႂ်ယဵၼ်ဢေႇလႄႈ ၽေးၵၢင်တင်းလၢႆ ၶႃႈၵေႃႈလႆႈဢိင်ဢႃႇသီႇ မဵဝ်းလီမဵဝ်းၵွင် ယၢမ်းပွင်သူႇလႃႇသတီႇ 12 ၼၢင်းပၢင်းၶၼ်ဝႆးဝႆး ၵႂၢမ်းတႆးလႅင်ၵႃႈၵေႃႈ ၽႃႇသႃႇၵႃႈမေႃႈ ၼႃႇမေႃပဵၼ်ႁူဝ်ၵေႃႈ ၶႃႈတၵ်းဢဝ်တူဝ်ဢဝ်ၸႂ် ပိတ်ႉတႃႇပၢင်း မဵဝ်းၼၢင်း 12 ၼေႃႈ ၶႅၼ်းတေႃႈလူင်းပွင်ဝႆးဝႆး ၵႂၢမ်းမႃးတႆးၼႄပၼ် ၶုၼ်ၼၢင်းတွင်းၼႂ်းၵျွင်း လင်လီမေးသီမႃးၼေႃႈ မူတ်းသေႃးၶဝ်ၽွင် ၽႂ်ၵေႃႈမႃးထွင်ၼႂ်းပွႆး ႁူဝ်ၸႂ်ၸမ်ၸွႆး ဢမ်ႇၵႃးၼီလွင်ႈမျၢတ်ႈ ၸၢတ်ႈဢၼ်ႁဝ်းလႆႈမျၢတ်ႈ ၸၢတ်ႈဢၼ်ႁဝ်းလႆႈၺႃးလႄႈ သႃႇသၼႃႇၶမ်းၸဝ်ႈပဵၼ်ၸဝ်ႈ ၽႂ်ၵေႃႈၶႅၼ်းတေႃႈ ပေႃးလွတ်ႈၵၢင်လွင်ႈတၢင်းမူၼ်ႈလမ်သဝ်း ၽႂ်ၵေႃႈပဵၼ်ၸဝ်ႈသူႇတူဝ်ယဵၼ် ၶုၼ်ဢၢႆႈၵျၢင်ႉမျၢတ်ႈ ၸၢတ်ႈႁဝ်းလႆႈၺႃး သႃႇသၼႃႇၶမ်းၸဝ်ႈပဵၼ်ၵေႃႈ မၼ်းၵႅၼ်ႇၵွႆႁိုဝ် မိူဝ်ႈၼႆႉ ၽႂ်ၵေႃႈပေႃးလွတ်ႈၵၢင် ပေႃးတၢင်းလင်လမ်ၽိုဝ်းၼႆဢေႃႈ။ ၸွင်ႇဝႃႈမႃးၵေႃႈမႃးတႃႉ မႃးၵေႃႈမႃးယူႇ ၽႃႇ 12 ၼေႃႈ မႃးထွင်ဝႆးဝႆးလႄႈ ၵႂၢမ်းတႆးၽႃႇသႃႇ လႅင်ၵႃႈၵႂၢမ်းႁေႃး သၽေႃးယိင်းမႆႈ သၢႆသႅင်ၶိူဝ်းထမ်း ၶမ်းမႃးလႅင်သႅင်လၢဝ် ၽလၢဝ်မႃးတဵမ်လႂ် ၸွမ်းဢၼ်ၼင်ႇဢၼ်ၵၢင်ၸႂ်ႁဝ်းတွင်း ၵိၼ်ႁိမ်းၵျွင်းမျႃးပွင်လႄႈ ၽႂ်ၵေႃႈပေႃးသၢၼ်သႅင်သီ ႁႂ်ႈပေႃးလႆႈၵဵပ်းမၢတ်ႈတေႃႇလွင်ႈတၢင်းလီ ႁႂ်ႈပေႃးႁူႉဢဝ်လွင်ႈၵိၼ်လွင်ႈတၢၼ်း ဢၶၢၼ်းၵူႈၶိုၼ်းၶမ်ႈဝၼ်းပီ သၢၼ်သႅင်သီမိူဝ်းၼႃႈ ၼွင်ႉလႃႈၸူဝ်ႈပႆၵႂႃႇၼိပ်ႉပၢၼ်ႇဝႃႈ ယိင်းၸၢႆးၼႃႈၼၢႆးမုၵ်ႉၸုမ်းၵေႃႈ လႆႈယၢၼ်ႁွင်ႈႁိူၼ်းႁေႃ လႆႈမႃးထမ်ႇမတေႇ လႆႈမႃးပဵၼ်ထမ်ႇမသဝၼႃႇၵေႃႈ တေႃႇမဝ်လၢၼ်ယဝ်ႉ။ ၸွင်ႇဝႃႈမိူဝ်ႈၵေႃႈတၢၼ်းၵေႃႈ ဝၼ်းၵဵင်ႇၵႅၼ်ႇၵွႆၵႃႈယဝ်ႉ တီႈမၼ်းတၵႃႇပႃႈပီႈလုင်း ဢပူႇတဵၼ်း မႃးၼင်ႈယူႇထွမ်ႇလိၵ်ႈ ၸဵမ်ၵႃႈၵိုၵ်းပႃး တၵႃႇၼွင်ႉတင်းသဵင်ႈ ၽႂ်ၵေႃႈ ပၵ်းၵပႂ်ႉၸႂ်လီၸႂ်မျၢတ်ႈ ၸၢတ်ႈႁဝ်းဢႃႇၸႃႇၵႃႇ လႆႈမႃးၵိူတ်ႇႁူဝ်ပုပ်ႉမႃး မျၢတ်ႈၼၼ်ႉ သႃႇသၼႃႇၽြႃးပဵၼ်ၸဝ်ႈ တိုဝ်ႉႁိူင်းပိူင်းထွင်ပွင် လႆႈမႃး 2524 ၶူးဢုတုၵိင်းမၢၼ်ႇ မိူဝ်ႈၼႆႉ ၶဝ်ဝႃႈပဵၼ်မိုဝ်ႉတၢၼ်ႇဝၼ်းၵႃႈ ၸင်ႇဝႃႈၽႂ်ၵေႃႈႁဵတ်းပွႆးထွမ်ႇလိၵ်ႈ သဵၼ်ႈၸိၵ်းမႂ်ႇႁိူဝ်ႈတႄႉၼႃႇ ဝႃႈလႆႈတၢၼ်ႇၵုသူဝ်ႇၽၢၼ်ႇ ႁဝ်းလႆႈ ႁဝ်းလႆႈႁႃ လႆႈၺႃးမိူဝ်ႈၵၢပ်ႈသႃႇသၼႃႇၽြႃးပဵၼ်ၸဝ်ႈ တၢင်းႁိူဝ်ႈသႂ်ႁိူင်း ပိူင်ၵေႃႈပေႃးထၢၼ်ႇၸေႇၵူႈႁူဝ်ၵွၼ်ႇ လွင်ႈတီႈၸႃႉ လွင်ႈသႃႇသၼႃႇလႅင်းတွၵ်ႇ ယိူင်ႈလိူၼ်မွၼ်း လွင်ႈသႃႇသၼႃႇၽွင်တိုၵ်းယၢင်ႈၶျွတ်ႈၽီၵွၼ်ႇ။ ၸွင်ႇဝႃႈၵမ်းၼႆႉ ၼင်ႇႁိုဝ်ၼုမ်ႇထဝ်ႈၸဝ်ႈၶႃႈ ပႃးပီႈပႃးတၢၼ်းပႃးႁွင်ႇ ဝၼ်းတူၵ်းဝၼ်းဢွၵ်ႇ ၼႂ်းၶွၵ်ႈထၢၼ်ႇၼေႇပျီႇပျေႃႇ တီႈဝႅၼ်ႁိူၼ်းၼႃႈၶေႃ ၸမ်ၼမ်ႉတဵင်လိုၼ်းၼႆႉ ၽူႈလႂ်ၵေႃႈ ႁႂ်ႈပေႃးလႆႈယူႇလူၺ်ႈယူႇၼႃႈ သုၶၶျၢမ်းသႃႇ ဢဝ်ၼႆႉၵႂႃႇဝၼ်းတႃမိူဝ်း ပႃႈၼႃႈတၵႃႇပႃႈပီႈ တီႈၼႂ်းဝဵင်းလၢင်းၶိူဝ်းၸိူဝ်းၸုမ်း ၽူႈလႂ်ၽႂ်သေမဝ်ႇဝႃႈ ၼႆႉၵႂႃႇဝၼ်းတႃမိူဝ်း ပႃႈၼႃႈၼၼ်ႉ ၽီၵျၢမ်ႇယႃႇၵျၢမ်ႇလႆႈၼႃႈ သတ်းၵျၢမ်ႇယႃႇၵျၢမ်ႇလႆႈ ၼမ်ႉယႃႇလႆႈ ၾႆးယႃႇမႆႈ ၵႃႈပဵၼ်လွင်ႈၶႆႈလွင်ႈၼၢဝ် တင်းသဵင်ႈတင်းလၢႆၼၼ်ႉ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်မိုၼ်ႇ ၸူဝ်ႈႁႅၼ်ၶႅၼ်ၽွမ် ၸူဝ်ႈမူႇႁႂ်ႈလႆႈၵၼ်ၵူႈႁိူင်းပိူင်းထွင်ႇ ၵႃႈပဵၼ်ၶေႃးၵျူဝ်ႇၵျၢမ်ႇမႃႇ 16 ၵႃႈပႃးၵေႃႈ ယႃႇပေပွင်ႇ 32 ၸိူဝ်ႉၵေႃႈ ယႃႇပေႁွတ်ႈ ႁႂ်ႈပေႃးလွတ်ႈသၢင်းၵၢင်းသေၼႃႇ 96 ၵႃႈၸိူဝ်ႉ ယႃႇတိူဝ်ႉၸၵ်းၽဝ်တူဝ်ၵဝ်ႇၸႂ်ၵဝ်ႇ ႁႂ်ႈပေႃးယူႇပျေႃႇၵိၼ်သႃႇ ၼင်ႇၵႃႈၵျၢမ်ႇမႃႇၽေးလူင် 25 ပႃႈၼႃႈပႃႈလင် ပႃႈသၢႆႉပႃႈၶႂႃ ဝၼ်းတူၵ်းဝႃႈႁွင်ႇၽွင်ႇ ပႃႈၸၢၼ်းၼၼ်ႉၵေႃႈ ယႃႇပေတဝ်ႈ တဵမ်ထဝ်ႈတဵမ်ၼုမ်ႇ ၸုမ်းမူႇလႆႈယူႇပႂ်ႉထွမ်ႇ လဵင်ႉၵေႃႈၵူႈၶျူပ်ႇၽၢၼ်ႇ ႁႂ်ႈပေႃးလႆႈမီးလွင်ႈတၢင်းဝိၸႃႇၺၢၼ်ႇ ႁႂ်ႈပေႃးလႆႈပဵၼ်သူႇရၵွင် သူႇရမျၢတ်ႈ ၵူႈၸၢတ်ႈၸၢတ်ႈ လႆႈလွၼ်ႉယွၼ်းသူႇၼိပ်ႉပၢၼ်ႇ တူဝ်မဝ်လၢၼ်ႇ ၶိုၼ်းၶမ်ႈဝၼ်းသၢႆ။ ၵႂႃႇပဵၼ်ၽေးၽယႃး ယႃႇတိူဝ်ႉၽေးၵူႈၸိူဝ်ႉ ယႃႇၶွင်ႈၵူႈလွင်ႈ ႁႂ်ႈၵၢင်ၶႂႃႇ ၵူႈမၢၼ်ႈ ယႃႇၽေးႁႂ်ႈပီၶဝ်ႈမႃးၵႆ ၽေးၵေႃႈပီၶဝ်ႈမႃးၵႆ ၽႂ်ၵေႃႈသုၶၶျၢမ်းၶျႃႇ သုၶမင်ႇၵလႃႇ ပၼ်ၵူႈယိင်းၵူႈၸၢႆး ႁၢႆႁၢႆၵႂႃႇတင်းသဵင်ႈတင်းလၢႆ။ ၸွင်ႇဝႃႈၵမ်းၼႆႉ ၽႂ်လႂ်ၵေႃႈ ပေႃးလႆႈၵတ်းၸႂ်လီၵွင်ႈယဝ်ႉ။ တီႈဢၼ်ၼႂ်းၵျွင်းဢလင်လူင် ၽႂ်ၵေႃႈၸႂ်ႁူင်သိူဝ်းၸွမ်း ဢီႈဝူမ်လူင်လၢင် ပဵၼ်ပၢင်ဢိၼ်းတြႃး ပၵ်းပႂ်ႉၵဝ်မႃး မိူဝ်းမႃးလႄႈ ပဵၼ်ၸုမ်းပဵၼ်ၸိူဝ်း တၵႃႇႁဝ်းၶဝ်လၢင်ၶိူဝ်းၼေႃႈ ၽႂ်ၵေႃႈမီးႁူသွင်ဢၶွၼ်ႇဢွၼ်ၵၼ် ယိၼ်းသီတြႃး ၽႅဝ်မႃး ဢွၼ်ၵၼ်တွင်းသႃႇယႃႇ တူၵ်းႁၢႆၼႃႇ ထမ်ႇမတေႇသၼႃႇ တေႃႇႁေႃးၽေႃႇပၼ် ၼုမ်ႇလေႃးလႄးတၢင်းထဝ်ႈ ၸဝ်ႈလေႃးလႄးတၢင်းၶႃႈ ပႃႈလေႃးလႄးတၢင်းပီႈ ၽႂ်ၵေႃႈဢဝ်ၸေႇၼႃႇၶီႈ ပေႃးတၼ်းမူၵ်ႉၵၢၼ်ႇ ပႂ်ႉထွမ်ႇပႂ်ႉတုင်း ၼမ်ႉၼၢႆးသၢၼ်ႇ တူၵ်းသယွတ်ႇပဵၼ်ပုၵ်ႈ ၽႂ်ၵေႃႈမီးသုၵ်ႈၸႂ် မႃးၼွမ်းမူတ်းၸေႃႇ ႁၢင်ႈၶျေႃးၽၢၵ်ႇပွတ်ႇၶဝ်ၸိုၼ်ႈ ပေႃးတၼ်းလိူၼ်ၶိုၼ်ႈ 15 ပႂ်ႉတုင်းၼမ်ႉၼၢႆး ႁႂ်ႈလူင်းႁူးမၼ်းဢမ်ႇပဵၼ် ႁူးမၼ်းဢမ်ႇပိူင်ၵၢတ်ႇ ၸဝ်ႈဝႃႈတြႃးမျၢတ်ႈ မိူၼ်ၼင်ႇၼမ်ႉၼၢႆးၼၼ်ႉဝႃႈ တူၵ်းသူႇႁတ်ႉထယ မၢၵ်ႇႁူဝ်ၸႂ်ၼႃႈလူင်ထၢတ်ႈ ၽႂ်ၵေႃႈထွမ်ႇယိၼ်း ပေႃးမျၢတ်ႈမိူၼ်ၼင်ႇၵႂၢမ်းဝဝ်ႈတႃႉဝႃႈ ဢၼ်တေႁေႃးၼႄပၼ်တၵႃႇႁဝ်းၶဝ်ၶမ်ႈၼႆႉ ပဵၼ်တြႃးမူႇလႂ် ႁူဝ်လႂ် တူၺ်းလႂ် ၵျႃႉမႃးလႂ် ပေႃးဝႃႈၼႆၵေႃႈ ႁဝ်းတေထုၵ်ႇၵၢပ်ႈယႃႉ ထမ်ႇမတေႇသၼႃႇ ဢၼ်ၼႃႇႁဝ်းတေႁေႃးၵႂႃႇၼႆႉ လႆႈၸိုဝ်ႈဝႃႈ တႃႇၼလီ တႃႇၼမျၢတ်ႈၵေႃႈလီ မီး သီႇလလီ သီႇလမျၢတ်ႈၵေႃႈလီ မီး ၽဝၵီႈ ၽဝငႄႈ သၼ်ႇထိတေႇၵႃႈလႂ်ၵေႃႈ ယႃႇပေလိုမ်းတႃႇၼသႃႇမိ ယႃႇပေလိုမ်းသီႇလသႃႇမိ ဢၼ်ဝႃႈၼႆႉ ႁဝ်းၸွင်ႇလႆႈႁေႃးၵႂႃႇ ႁႂ်ႈဢၼ်တၵႃႇၶဝ် ပေႃးလႆႈၵဵပ်းဢဝ်တွင်းၸေး လႄႈ ၶူၼ်သေၼႆႉ 14 သွင်ႁူ ၵဵပ်းလူတွင်းၽင်း ၵႂၢမ်းၶမ်းသႅင်လၢဝ်ၼႆႉ ႁႂ်ႈပေႃးပေတၢင်းဝတ်ႉတၢင်းၼၢဝ် ၶုၼ်ၶဝ်ၼၢင်းၶဝ် ပေႃးယိၼ်းလီၼႃႇ သႅင်တြႃး ပၵ်းပၵ်းၵဝ်မႃး ပေႃးယိုတ်ႈယႂ်ႇသၢႆတြႃး လႆႈယိၼ်းယဝ်ႉ ၽဵဝ်ႈတူၵ်းႁၢႆ ၶိုၼ်းၶမ်ႈၶႃႈၶိင်ႇဝႃႈ ဢွၼ်ၵၼ်တွင်းယိၼ်းလိၼ်းသႅင်တြႃး ပၵ်းပၵ်းၽႅဝ်မႃးၼႂ်းၵျွင်း ပႂ်ႉမွင်းထေႃႇ ပႂ်ႉမွင်းၶေႃႈၵႂၢမ်းၸဝ်ႈႁေႃသွၼ် ႁႂ်ႈပေႃးလႆႈၸိဝ်ႈထွၼ် မဵဝ်းဢုပႃႇၸုလိင်ႇယဝ်ႉ ၼင်ႇဢႃႇၵၢၼ်ႇၼွႆႉ တေထေႃးၸေႃးၸေႇၼႃႇတၵႃႇ ၼုမ်ႇလေႃးလႄႈ တၢင်းထဝ်ႈ ၸဝ်ႈသြႃႇၶဝ်ၵေႃႈ ၸဝ်ႈတင်းသဵင်ႈၼေႃႈ။ ၶမ်ႈမႃးၼႆႉ ႁဝ်းလႆႈထွမ်ႇၵႂႃႇ ထွမ်ႇၵႂႃႇ ၸွမ်းၼင်ႇ တႃႇၼလီ သီႇလမျၢတ်ႈ ပေႃးဝႃႈ ၸၢတ်ႈၽီၸၢတ်ႈလႃႈ ၵူၼ်းသိုဝ်ႈလူၼ်ႉမူၼ်ႈပျေႃႇလႄႈ ၵျေႃႇၵျႃႉၵျႃႉ ပေႃးဝႃႈ တႃႇၼသႃႇမိ သီႇလသႃႇမိ ၽႃႇဝၼႃႇသႃႇမိ သၢမ်ပႃးၼႆႉ မၼ်းလီၼႆႉ သီပိူၼ်ႈပူၼ်ႉသဵင်ႈ တီႈၼႆႈဝႃႈ ယၢမ်းၶိင်ႇဝႃႈ ပေႃးဝႃႈ တႃႇၼလီ သီႇလလီ ၽႂ်လႂ်ၵေႃႈ မၼ်းလႆႈၵႂၢင်ႈပူၼ်ႉ တၢင်းမႆႈၸူဝ်းလိင်ႇ ၶိင်ႇၶိင်ႇ ႁိုဝ်တွၼ်ႈယႃႇၽေး ၵတ်းၵိၼ်ဢေးတေလိူဝ်တွၼ်း ၽွင်းမိူဝ်ႈၵိၼ်မိူဝ်ႈၼွၼ်းၵေႃႈ မၼ်းတေယိၼ်းမူၼ်ႈၸႂ်သိူဝ်း။ ၸွင်ႇဝႃႈ ၶမ်ႈၼႆႉ လႆႈၶျွတ်ႈတၵႃႇၼုမ်ႇ တေႃႇတၢင်းသဝ်း တေႃႇတၢင်းၶၢၼ်ႈ ၼႂ်းသၢင်ႈလိၼ်ထုင်ႉမိူင်း ထုင်ႉလၢင်ၶိူဝ်း ၽႂ်လႂ်ၵေႃႈ ၶႅၼ်းတေႃႈ ပေႃးလႆႈယိၼ်းမူၼ်ႈၸႂ်သိူဝ်း။ ၼၼ်ႉ တႃႇၼသၢမ်ပႃးလႄႈ သီႇလသၢမ်ပႃးၼႆႉ တၵႃႇမျႃးၶဝ် တွင်းဢဝ်လွႆးလွႆးၼႃႇ ၵမ်းၼႆႉ ႁဝ်းၵေႃႈ ဢဝ်သေ ၸွမ်းႁွႆးၼႄပၼ် ၶုၼ်ၼၢင်းတွင်း ၼႂ်းၵျွင်းၼိူဝ်လိၼ်ၼႆႉ ပေႃးပႂ်ႉၶုၼ်ၵေႃႈမီးသိၼ် ၼၢင်းၵေႃႈမီးထမ်းၼေႃႈ ဢမ်ႇၼၼ်ၵေႃႈ မီးတင်းသိၼ်ၼႃႇ သတ်ႉထႃႇ ဢမ်ႇဝွတ်ႈဢမ်ႇဝႆႉ ဢၼ်လႂ်ၵေႃႈ ၸႂ်ၸွႆႈတၢင်းလီယဝ်ႉ မိူဝ်ႈၼႆႉ ၽႂ်လႂ်ၵေႃႈ ၼင်ႇႁိုဝ်တၢင်းၶီပေႃးၵႂၢင်ႈ ၼင်ႇႁိုဝ်တၢင်းလီပေႃးမႃး ၵျူဝ်းတြႃးပေႃးမႃးပေႃးထွၵ်ႈ ယွၵ်ႇပၼ်တၵႃႇႁဝ်းၶဝ် ၼုမ်ႇမႃးထဝ်ႈၸဝ်ႈၶႃႈ တႄႉၼႃႇဝႃႈ ယၢမ်းၶိင်ႇ လႆႈထွမ်ႇထမ်ႇမတေႇသၼႃႇယဝ်ႉ ႁဝ်းပေႃးလႆႈတိတ်းယိင်ႈယိင်ႈ တွင်းဝႆႉတဵမ်ငဝ်းလွတ်ႈပၢင်ပၢႆ မၢႆဝႆႉပဵၼ်လွင်ႈတၢင်းလီ ပီၶမ်ႈၶိုၼ်းၼႂ် ပေႃးၸၼ်ႉသႅင်သႂ် တြႃးၼႆႉ ပေႃးလႆႈထွမ်ႇၵႂႃႇ ၵူႈမၼ်းယႃႇၶႅၼ်းၵေႃႈ တွင်းဝႆႉဢဝ်ၵူႈမၼ်းၽႂ် သၢမ်ၶေႃႈယႂ်ႇၶေႃႈ 10 ၶေႃႈယႂ်ႇၶေႃႈ ၶႅၼ်းတေႃႈ တွင်းဝႆႉမၢၼ်ႇမၢၼ်ႇ တေႃႇမဝ်ႇလၢၼ်ႇၶႅၼ်း မီးဝႆႉၼႂ်းၶႅၼ်း ႁႂ်ႈပေႃးလႆႈမီးဝႆႉၼႂ်းၸႂ်။ ဝႆႉဢၵႃႇမဵဝ်း ၶုၼ်ႁၼ်ၼၢင်းတြႃးၼႆႉ ၶုၼ်ႁၼ်တြႃး ၼၢင်းႁၼ်တြႃး ပၵ်းပႂ်ႉၽႅဝ်မႃးၼႂ်းၵျွင်းၼႆႉ ၽူႈလႂ်ၵေႃႈ ဢွၼ်ၵၼ်တွင်းၼႃႈ တႃႇၼလီ သီႇလလီ ႁဝ်းတေမႄးသီပၼ်ဢဝ်လွႆးလွႆး ၸွမ်းႁွႆးမိၼ်းမၢႆၵေႃႈ သၢႆသႅင်ၵႂၢမ်းထမ်း ၶမ်းလႅင်သႅင်လၢဝ်ၽြႃး ႁေႃးပၼ်တၵႃႇမျႃး ၵႅၼ်ႇလႅင်းၸႂ်လႄႈ ၵွႆးၵႃႈ ပေႃးတေႁေႃးလႅင်းၵႃႇ ၽႃႇသႃႇၶေႃႈၵႂၢမ်း ယၢမ်ႈမႃးႁေႃး ယၢမ်ႈပျေႃး တေယွၼ်းတၵႃႇၶဝ် ဢမ်ႇတွင်းသဵင်ႈ။ ၵွပ်ႈပိူဝ်ႈဝႃႈ ႁေႃးၵႂႃႇၽႃႇသႃႇ တီႈမၢင်တီႈၵေႃႈဝႆး တေလႆႈႁႃၼေႃႈ သပ်းၽေႃး ၵွပ်ႈပိူဝ်ႈမၼ်းၵႅၼ်ႇၵွႆၶဵင်ႇ ၸွင်ႇဝႃႈ ႁေႃးၵႃႇလႅင်ၵႃႇသရေႇၼၼ်ႉ ၸွမ်းတွင်းၵဵင်ႇလႄႈ တွင်ႇၶိုၼ်ႈ ၶႂ်ႈပဵၼ်ၶေႃႈ ပဵၼ်ၶေႃႈ ပေႃးမၢတ်ႈတၢင်းသဵင်ႈဢဝ်ၵွၼ်ႇ။ ၸွင်ႇၵမ်းၼႆႉ တႅၼ်းဝၢင်းယူႇလႄႈ ၵိုတ်းသေ တွႆႇဢၼ်ၽႃႇသႃႇလႅင်ၵႂႃႇ ၵႂၢမ်းမေႃၵႂၢမ်းပျေႃႇ တရေႇ ပိူၼ်ႈယေးပဵၼ်ၽိုၼ်ၼေႃႈ။ ဢၼ်ၼႆႉ ပိူၼ်ႈဢဝ်တၢင်းၶိုၼ်ႈ ႁဵတ်းပဵၼ်ၵႂၢမ်းတႆး ၼင်ႇႁိုဝ်ပေႃးႁူႉဝႆႉႁၼ်ၼမ် ပေၶမ်ၼႂ်းၸႂ်ၼေႃႈ တူဝ်ၽႂ်ၶိင်းမၢၼ်ႈ ဝၼ်းဢၼ်လိူၼ်သႅင် တပွင်လွင်ႈငႃးမႃး 2 ဝၼ်းတဵမ်တဵမ် ပႆၶဵမ်မဝ်းလွႆး ႁဵတ်းဝႆႉၼႂ်းၵျွင်းၶုၼ်လၢႆမျႃး ပွင်ၵေႃႈပေႃးသၼ်ႇသႅင် သႂ်ႇတလဝ်ႈမႃးတွႆႇလႆႈ ၸႂ်ၵူဝ်မၼ်းၽႂ် ၵဵပ်းမႃးထွမ်ႇပႂ်ႉၵႂၢမ်းၵႂႃႇ ၵဵပ်းမႃးထွမ်ႇပႂ်ႉထွမ်ႇၵႂႃႇ ၸွမ်းမၼ်းတလဝ်ႈႁေႃးပျႃး ပေႃးဝႆႉတွင်းဝႆႉ တင်းဢဝ်လေႃးပၢႆမူႇၵူၼ်းလၢႆလႄႈ ပႂ်ႉပႂ်ႉမီးၸေႇတၼႃႇယဝ်ႉ။ ၸွင်ႇဝႃႈၵမ်းၼႆႉ ဝႆႉသေလႅင်ၵႃႇၽႃႇသႃႇၵႂၢမ်းၸႃႉ ဢၼ်ဢၢပ်ႈတေဢၢပ်ႈ ဢၼ်ၵျႃႉတေၵျႃႉ ၵူၺ်းၵႃႈ တၵႃႇမႃး ယင်းလဵၵ်ႉယင်းၼွႆႉ ၸိူဝ်းၼၼ်ႉ ယူႇပႆႇပွင်ပႆႇယႃႇၸႅင်ႈ ပေႃးဢမ်ႇၶိုၼ်းၶႆႈ ဝတ်ႉထုဝၼ်းထႅင်ႈ ယူႇဢမ်ႇပႆႇႁူႉတီႈငဝ်ႈတီႈပၢႆ။ ၵူၼ်းတင်းလၢႆၼႆႉ ႁူၽႂ်ႁူမၼ်း မၼ်းမိူၼ်ၵၼ်သဵင်ႈ။ ၵွပ်ႈပိူဝ်ႈလႆႈႁေႃးၵႂႃႇ ၽႃႇသႃႇလႅင်ၵႃႇယဝ်ႉဝႆႉၵႃႈၼႆႉ ၶႃႈၼႃႈ ၸင်ႇပႆႇၶိုၼ်းၶႆႈ ပဵၼ်ၶေႃႈပဵၼ်ၶေႃႈတႄႉၼႃႇဝႃႈ သတ်ႉထႃႇ လူႇၸုင်ႇယႃႇ ၵမ်းၼႆႉ ၽႂ်ၵေႃႈၶႅၼ်းတေႃႈ ယေႃးယွင်ႈသွင်ႇပွင်မိုဝ်း ၶိုတ်းၶိုၼ်ႈၼႃႈ သႃႇထု။ ဢၵျူဝ်းထမ်ႇမ သဝ်ႈၼႃႇၵူဝ်လၢႆ ထႃႇၽႂ်ၵေႃႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ သဝ်လႅင်းၵွင်မူး ၽႂ်ၵေႃႈမီးဢၵျူဝ်းမၢတ်ႈ ဢၵျူဝ်းၵူႈၸၢတ်ႈ ၸၢတ်ႈၶႅၼ်းၸေႃး ၶႅၼ်းတေႃႈ ၸွမ်းယွၵ်ႇၸွမ်းထွၵ်ႈ ပၼ်သူးလူၺ်ႈတႃ မုၼ်ဢူၺ်မုၼ်ၼေႃႈ ၼႆၼႃႇ။ မိုဝ်ႉမၼ်းၵေႃႈတၼ်း ဝၼ်းမၼ်းၵေႃႈလီ ပီမၼ်းၵေႃႈၵွင်း လိူၼ်သႅင်တပွင်လွင်ႈ 2 ဝၼ်းတဵမ်တဵမ်ယဝ်ႉ။ ပၢႆၶဵမ်မဝ်းလွႆးၼေႃႈ ႁဝ်းၵေႃႈလႆႈႁဵတ်းပွႆးၵၼ်ၼႂ်းဝၢင်းၵျွင်းဝႃႈ ၶုၼ်ဢပွင်ပွင်ၼၢင်းၵႃႈ တင်းသဵင်ႈတင်းလၢႆ ၽႂ်ၵေႃႈပဵၼ်သၢႆလႄႈ ၸုမ်းၸုမ်းသိူဝ်းသိူဝ်း တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းတင်းသဵင်ႈ ၼႂ်းပွၵ်ႉထွမ်ႇ မႂ်းပွၵ်ႉၼႂ်းယွင်ႇ ဢၼ်ထုၵ်ႇလႆႈမႃးထွမ်ႇ ဢၼ်ထုၵ်ႇလႆႈမႃးယိၼ်း တြႃးတႄႉ တြႃးၽြႃးပဵၼ်ၸဝ်ႈၼေႃႈ။ ၵူၺ်းၵႃႈ မုၼ်ၸၢင်းၸဝ်ႈၵေႃႈ ၵဵပ်းဢဝ်မႃးသေယဝ်ႉလႄႈ ၵဵပ်းဢဝ်ၼႂ်းၸရေးၶဝ်ၸဝ်ႈ တႅမ်ႈဝႆႉပဵၼ်ပပ်ႉပဵၼ်ၽိုၼ်ၼၼ်ႉၼႃႇ။ ပႃးသႂ်ႇၼႂ်းတွင်ႉႁွင်ႈသႆႈၵႃႈႁဝ်းၵဵပ်းလႆႈၼၼ်ႉ ၸင်ႇလႆႈမႃးပျႃး ၼႄပၼ်တၵႃႇမႃးၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် တင်းၵိင်ႇတင်းသဵင်ႈတင်းလၢႆၼေႃႈ။ မိူဝ်ႈၼႆႉ ၽၢႆႇပႃႈၼႃႈငဝ်ႈ သြႃႇၸဝ်ႈၵျေးၸူး ၵျွင်းလူင် ဝဵင်းလၢင်းၶိူဝ်းၼေႃႈ။ လိူဝ်သေၼၼ်ႉ တၵႃႇမုၵ်ႉၸုမ်းၸိူဝ်းၼေႃႈ ၼႂ်းဝဵင်းၼႂ်းဝၢၼ်ႈ တင်းသဵင်ႈတင်းလၢႆ ဢၼ်လႆႈမီးၸႂ်မၢႆၸေႇတၼႃႇ သတ်ႉထႃႇတြႃးသေလႄႈ ဢွၼ်ႁွတ်ႈၽႅဝ်မႃးၼႂ်းၵျွင်းၼႆႉၼေႃႈ။ မိူဝ်ႈၼႆႉ ၸွင်ႇဝႃႈ ပီၵေႃႈပီလီ ဝၼ်းၵေႃႈဝၼ်းလီ ၵူၼ်းၵေႃႈၵူၼ်းလီ ၶုၼ်ၵေႃႈၶုၼ်လီ ၼၢင်းၵေႃႈၼၢင်းလီတႄႉတႄႉ ၶုၼ်ၵေႃႈၶုၼ်ၸိုၼ်ႈသၢင်ႇလၢင်း ၼၢင်းၵေႃႈၼၢင်းၸႅတ်ႈၸၢင်ႇတႄႉၼေႃႈ။ မိူဝ်ႈၼႆႉ ၶဝ်ႈပဵၼ်မိုဝ်ႉၵေႃႈယင်းတၼ်း ဝၼ်းၵေႃႈဝႆႈဝၼ်းႁူင်ဢႃႈ ဝၼ်းၵေႃႈဝၼ်းလူင် ဝၼ်းတေၸႃႉတင်ႈ ဝၼ်းထူးဝၼ်းထူၺ်ႇ ဝၼ်းတၼင်းၼူၺ်ႇ ဝႃႈမိူဝ်ႈၼႆႉတႄႉ ဝၼ်းတေၸႃႉပရမႃႉ ႁေႃးပၼ်တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႃးသြႃႇတၵႃႇ ပႆႇမိူဝ်းၼိပ်ႉပၢၼ်ႇ ၵႅၼ်ႇဝႆႉၼႂ်းလေႃးၵသင်ႇၶႃႇရၼႆႉတႄႉ ႁဝ်းၸင်ႇထုၵ်ႇၺႃးၵၼ်ယဝ်ႉၼေႃႈ။ မုၼ်ၵေႃႈပၼ် ၽၼ်ၵေႃႈလီဢႃႈ။ ပီၼႆႉ ႁဝ်းႁႃးသြႃႇတၵႃႇ ၸွင်ႇဝႃႈ ယူႇလီၵိၼ်ဝၢၼ် ပဵၼ်ပၢင် ပဵၼ်ၵၢၼ်ပၢင်ပွႆး ထွမ်ႇတြႃး ႁေႃးတြႃးလႄႈ ထုၵ်ႇလႆႈၺႃးၵၼ်ၼေႃႈ။ ၵူၺ်းၵႃႈ တြႃးတေႃႇၽြႃးပဵၼ်ၸဝ်ႈၼႆႉ မီးမႃးလၢႆႁူဝ်လၢႆတွႆႇ လၢႆပုၵ်ႈလၢႆၵျၢမ်းၼႃႇ။ တၵႃႇမႃႉၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ဢၼ်ဢဝ်ၵေႃႈလူဝ်ႇဢဝ် ဢၼ်ပႅတ်ႈၵေႃႈလူဝ်ႇပႅတ်ႈ ယႃႇထွမ်ႇလႅတ်ႈၼႃႈ ထွမ်ႇလွႆးလွႆး။ တၵႃႇၶဝ်မႃးပွႆးဢိူဝ်ႈ ၼႆႉ တၵႃႇၶဝ်မႃးပွႆးဢိူဝ်ႈ ဢွၼ်ၵၼ်ထွမ်ႇလွႆးလွႆး ထွမ်ႇလီလီ မႄးသီႁူသီၸႂ် ၽႂ်မၼ်းၵူႈၵေႃႉ ယႃႇပေၶျေႃႉၵၼ်တၢင်းလီၼၼ်ႉသေၵမ်း။ ဢၼ်တၵႃႇႁဝ်းၶဝ်မႃးပွႆး ပွႆးဢီႈသင် မုၼ်ၸဝ်ႈပွႆးႁေႃးတြႃး ဢမ်ႇၸႂ်ႈၼႃႇ ပွႆးႁေႃးတြႃး ဢမ်ႇၸႂ်ႈဝႃႈ။ မၼ်းၸဝ်ႈႁေႃးတြႃးၼႃႇ မၼ်းပဵၼ်ပွႆးႁေႃးၼႄၵူၼ်းဝႃႈၼႆ မဵဝ်းပွႆးတြႃးႁေႃးဢႃႈ မိူဝ်ႈၼႆႉ ပွႆးႁေႃးတြႃး တြႃးတေထွမ်ႇဢမ်ႇၸႂ်ႈ မဵဝ်းတြႃးတေႁေႃးၼႄၵူၼ်းယဝ်ႉ မိူဝ်ႈၼႆႉ ပွႆးႁေႃးၵူၼ်းဝႃႈၼႆၼႃႇ။ ၵူၼ်းႁဝ်း ၵူၼ်းၸိူဝ်ႉႁိုဝ် ၵူၼ်းတႃႇၼ ၵူၼ်းသီႇလ ၼႆ ၵူၼ်းၵုသူဝ်ႇ ၼႆ မၼ်းပဵၼ်ပွႆးတြႃးတေႁေႃးၼႄၵူၼ်းဝႃႈ မိူဝ်ႈၼႆႉ။ မၼ်းၸႂ်ႈပွႆးႁေႃးတြႃး မၼ်းၸႂ်ႈပွႆးႁေႃးၵူၼ်းဝႃႈ မိူဝ်ႈၼႆႉတႄႉ။ ႁေႃးၼႄၵူၼ်းႁဝ်း ႁႂ်ႈပေႃးၵိၼ် ႁႂ်ႈပေႃးႁူႉၵိၼ်ႁူႉလူႇ ႁႂ်ႈပေႃးႁူႉယူႇလူၺ်ႈ ၵၢၼ်လီၵွင်းမူးၵုသူဝ်ႇ ႁႂ်ႈပေႃးလူႇပႅတ်ႈၵၢၼ်ဢၵုသူဝ်ႇတြႃးၼၼ်ႉ ဝႃႈၼႆၼႃႇ။ ၸင်ႇဝႃႈပဵၼ်ပွႆးႁေႃးတြႃးယဝ်ႉ ပွႆးတြႃးႁေႃး မိူဝ်ႈၼႆႉပဵၼ်ပွႆးတြႃးႁေႃး။ တၵႃႇၶဝ်ဢဝ်သႂ်ႇ ဢဝ်သႂ်ႇၸႂ်သႂ်ႇၶေႃး ဝႆႉႁင်းၽႂ်ႁင်းမၼ်း ယႃႇပေထွမ်ႇလွၼ်ႉၵၼ် ယႃႇပေထွမ်ႇၼႅတ်ႈ ႁႂ်ႈထွမ်ႇလွႆးလွႆး ယႃႇပေပႅတ်ႈၼမ် ႁႂ်ႈပႅတ်ႈၵီႇၵီႇ။ တီႈပႅတ်ႈၵီႇမၼ်းၵေႃႈ မီးတီႈႁဝ်းလိုမ်းၼၼ်ႉၵွႆးဝႃႈ။ ပေႃးထုၵ်ႇဢဝ်ၵေႃႈ ဢဝ်လီလီၼႃႇ။ တြႃးၼႆႉ ပိူၼ်ႈဢဝ်သင်ႁဵတ်းတၵႃႇၶဝ်ဝႃႈ။ တြႃးၼႆႉ မီးၵႃႈလႂ်တႄႉ ပေႃးတၵႃႇႁဝ်းၶဝ်ပွင်ႇၸႂ် မီးတီႈမုၼ်ၸဝ်ႈႁေႃးမၼ်း ဢမ်ႇၸႂ်ႈၼႃႇ။ ၵွႆးၵႃႈ မီးၼႂ်းၽိုၼ်ၼႂ်းပပ်ႉမၼ်း ၼႆဝႃႈၼႆတႄႉတႄႉၵေႃႈ ပႆႇၸႂ်ႈၼႃႇ။ မီးၼႂ်းတိုၵ်းမၼ်း ၼႆၵေႃႈ ပႆႇၸႂ်ႈၼႃႇ။ ၵွႆးၵႃႈ ၸႂ်ႈၶိုင်ႈၼိုင်ႈ ဢမ်ႇၸႂ်ႈၶိုင်ႈၼိုင်ႈယဝ်ႉ ၵမ်းၼႆႉၼေႃႈ။ ပေႃးၶႂ်ႈႁႂ်ႈမၼ်းၸႂ်ႈလီလီ ပေႃးၼႆၸိုင် တြႃးၼႆႉ မီးတီႈၵူၼ်းႁေႃးမၼ်းၶိုင်ႈၼိုင်ႈ မီးတီႈၵူၼ်းထွမ်ႇမၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းၽိုၼ်မၼ်းၶိုင်ႈၼိုင်ႈ မီးတီႈၵူၼ်းယုမ်ႇယမ်မၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းတိုၵ်းမၼ်းၶိုင်ႈၼိုင်ႈ မီးတီႈၵူၼ်းၼၼ်ႉ ၼပ်ႉယမ်လႄႈ ႁၵ်ႉသႃႇသၼႃႇၽြႃးပဵၼ်ၸဝ်ႈလႄႈ မႃးတွင်းထွမ်ႇယုမ်ႇယမ်ၼၼ်ႉ ပိူင်ၼိုင်ႈၼေႃႈ။ မီးၵူၼ်းႁေႃးမၼ်းလၢႆလၢႆ ဢမ်ႇမီးၵူၼ်းထွမ်ႇတြႃးၵေႃႈ ဢမ်ႇၸၢင်ႈပဵၼ်တြႃးလႆႈ။ မီးၵူၼ်းထွမ်ႇမၼ်းလၢႆလၢႆ ဢမ်ႇမီးၵူၼ်းႁေႃးၵေႃႈ ဢမ်ႇပဵၼ်တြႃးလႆႈ။ ၵွပ်ႈပိူဝ်ႈၼႆလႄႈ တွင်းဝႃႈ တြႃးၼႆႉ ဢိၺ်ႇၺ မိၺ်ႇၺ မီးၵႃႈလႂ် မီးတီႈမူႇႁူဝ်ၸႂ်ၵူၼ်းထွမ်ႇမၼ်းယဝ်ႉၼေႃႈ။ ၵူၼ်းႁေႃးမၼ်းၵေႃႈ ႁေႃးမႃး သမ်ႉဢဝ်ၼႂ်းတြႃးၼႂ်းပပ်ႉႁေလႄႈႁေႃး၊ ၵူၼ်းထွမ်ႇၵေႃႈ သမ်ႉပေႃးသမ်ႉမႅၼ်ႈၸႂ်၊ ႁေႃးမိူဝ်ႈလႂ်ၵေႃႈ သမ်ႉပေႃးမႂ်ႇသိူဝ်ႈ၊ ယိၼ်းမိူဝ်ႈလႂ်ၵေႃႈ သမ်ႉပေႃးပိူင်ႇ ဢမ်ႇလွတ်ႈ ဢမ်ႇဝွတ်ႈ ဢမ်ႇဝဝ်း ဝႆႉၼႂ်းတၵႃႇႁဝ်းၶဝ် ဝႆႉၸႂ်ၼႂ်း ဝႆႉၼႂ်းၸႂ်ၼႂ်းၶေႃးတၵႃႇႁဝ်းၶဝ် ပေႃးၼႆၸိုင် ပဵၼ်တြႃးယဝ်ႉ ပဵၼ်တြႃးယဝ်ႉၼေႃႈ။ တြႃးၼႆႉ ပေႃးႁဝ်းႁၵ်ႉၶဝ်ၵေႃႈ ၶဝ်ႁၵ်ႉႁဝ်းယဝ်ႉၼႃႇ။ ပေႃးႁဝ်းၸင်းတြႃးၵေႃႈ တြႃးတေၸင်းႁဝ်းယဝ်ႉ။ သိၼ်သီႇလငႃးပႃးၼႆႉၵေႃႈ တူဝ်ၼၼ်ႉယဝ်ႉ တၵႃႇႁဝ်းၶဝ်ၼေႃႈ။ ပေႃးႁဝ်းၸင်းသိၼ်ၵေႃႈ သိၼ်တေၸင်းႁဝ်းယဝ်ႉ။ ပေႃးႁဝ်းႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်းယဝ်ႉ။ ပႆႇဝႃႈသင်လူးၵွၼ်ႇလႃႈ၊ ၵဝ်ၼႆႉ ၵဝ်တေၵမ်သင်ဢေႃႈၼႆ ၶေႃႈသုတ်းမၼ်း ၵဝ်ၼႆႉ ၵမ်သုရႃႇမေႇရိယ ဝႃႈၼႆၼေႃႈ။ ၵဝ်ၵမ်သုရႃႇမေႇရိယယဝ်ႉ ၵဝ်ဢမ်ႇၵိၼ်ယဝ်ႉၼႆ။ ပေႃးႁၵ်ႉသိၼ် သိၼ်ၼႆႉ ပေႃးၼႆၸိုင် မဝ်းလဝ်ႈလႄႈဢၢႆ မဝ်းလဝ်ႈလႄႈဢီႈ မဝ်းလႆႈ ဢမ်ႇမဝ်းလႆႈၼေႃႈ။ ၸႂ်ႉမဝ်းတၼ်းလႄႈ ပေႃးတၢႆၵေႃႈ ဢမ်ႇမဝ်းလႆႈ၊ ပေႃးဢမ်ႇၵိၼ်ၼႆ ဢမ်ႇမဝ်းလႆႈၼေႃႈ။ ပေႃးႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်း။ ၵွပ်ႈပိူဝ်ႈၼႆလႄႈ တွင်းဝႃႈ သတိ သိုဝ်ႈၽႂ်သိုဝ်ႈမၼ်းသေၵမ်း။ ပေႃးဢမ်ႇၵိၼ်ၵေႃႈ တေဢမ်ႇမဝ်းယဝ်ႉ၊ ပေႃးႁၵ်ႉသိၼ်ၵေႃႈ ႁဝ်းတေဢမ်ႇၵိၼ်ယဝ်ႉ၊ ပေႃးတေၵိၼ်မႃးၵေႃႈ ဢေႃႈ ၵဝ်ၵမ်သိၼ်ယဝ်ႉလူင်၊ ၵဝ်မီးသိၼ်သူလၢႆယဝ်ႉလူင်၊ ပေႃးၵဝ်ၵိၼ်ၼႆ ဢမ်ႇၸႂ်ႈယဝ်ႉ ၽိတ်းသိၼ် ဝႃႈၼႆ။ ပိူၼ်ႈၸႂ်ႉႁဝ်းမဝ်းၵေႃႈ ဢမ်ႇမဝ်းယဝ်ႉၼႃႇ၊ ပိူၼ်ႈၸႂ်ႉႁဝ်းလိုမ်းတူဝ်ၵေႃႈ ဢမ်ႇလိုမ်းတူဝ်ယဝ်ႉ။ ၵွပ်ႈၼႆ ၸင်ႇဝႃႈ သတိလီ ၶုၼ်ၼႃႇ ယိင်းလေႃးၸၢႆး ၼေႃႈ။ ၵွပ်ႈပိူဝ်ႈၼႆ တေႃႈဝႃႈ ႁဝ်းလႆႈသတိလီ။ တြႃးၼႆႉ ပဵၼ်သိၼ်တႄႇဢွၼ်တၢင်းမႃးႁႃႉ၊ မၼ်းပဵၼ်ဢီႈသင် တြႃးၼႆႉ။ တြႃးၼႆႉ မၼ်းၸၢင်ႈႁၢႆၼႃႇ၊ တြႃးၼႆႉ မၼ်းၸၢင်ႈႁၢႆ၊ လိၵ်ႈၼႆႉ မၼ်းၸၢင်ႈႁၢႆ တၵႃႇၶဝ် ၼႆႉ သတိထွမ်ႇလီလီ။ လိၵ်ႈၼႆႉ မၼ်းၸၢင်ႈႁၢႆ၊ တြႃးၼႆႉ မၼ်းၸၢင်ႈႁၢႆ။ တြႃးၼႆႉ ႁဵတ်းသင်လႄႈ မၼ်းၸၢင်ႈႁၢႆ ပေႃးဝႃႈၼႆၸိုင် တြႃးၼႆႉ ပဵၼ်ဢီႈသင်လႄႈ ပဵၼ်တြႃးၼႆႉ တၵႃႇၶဝ် တေၶႂ်ႈႁူႉယူႇၵေႃႈ ႁူႉယူႇ၊ ပေႃးဢၼ်ၶႂ်ႈလႅင်းၸႂ်ၵေႃႈ လႅင်းၼႃႇ။ တြႃးၼႆႉ ဢမ်ႇၸႂ်ႈလိၵ်ႈႁႃႉ ပေႃးဝႃႈၼႆၸိုင် ၸႂ်ႈယူႇ၊ သၽႃႇဝမၼ်းတႄႉ ၸႂ်ႈယူႇၼေႃႈ။ လိၵ်ႈၼႆႉ ၵိုၵ်းၵမ်ႇၽႃႇၼႃႇ၊ တြႃးၼႆႉ ၵိုၵ်းသႃႇသၼႃႇၼႃႇ၊ လိၵ်ႈၼႆႉ ၵိုၵ်းၵမ်ႇၽႃႇ တြႃးၼႆႉ ၵိုၵ်းသႃႇသၼႃႇ။ ႁဵတ်းႁိုဝ်လႄႈဝႃႈ တြႃးၼႆႉ ၵိုၵ်းသႃႇသၼႃႇၼႆ ပေႃးသႃႇသၼႃႇၽြႃးပဵၼ်ၸဝ်ႈသဵင်ႈယဝ်ႉ သုင်ႇၺႃႉၵၢပ်ႈယဝ်ႉ၊ ၵၢပ်ႈလိပ်းၵၢပ်ႈၽင်း ၵၢပ်ႈပိူၼ်ႈၸင်းၵၼ်ယဝ်ႉ၊ ၵၢပ်ႈဢမ်ႇမီးတြႃးသင်ႇသွၼ်သုမႃႉယဝ်ႉ၊ ၵၢပ်ႈဢမ်ႇယဵၼ်ဢမ်ႇငႄႈယဝ်ႉ၊ ၵၢပ်ႈလုၵ်ႈပေႉၵိၼ်ပေႃႈၵိၼ်မႄႈယဝ်ႉ၊ ၵၢပ်ႈဢမ်ႇဝႄႈပေႃႈထဝ်ႈမႄႈၵႄႇယဝ်ႉ။ ၵွပ်ႈပိူဝ်ႈၼႆလႄႈ တြႃးၼႆႉ တေႁၢႆၵႂႃႇၸွမ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ လိၵ်ႈၼႆႉ ဢမ်ႇႁၢႆလႆႈ၊ လိၵ်ႈၼႆႉ ႁိုဝ်လႄႈဝႃႈ ဢမ်ႇႁၢႆလႆႈ၊ လိၵ်ႈသူပ်းၶူဝ်ႁူဝ်တၢင်းလူး၊ လိၵ်ႈၵႂႃႇလိၵ်ႈပႆ လိၵ်ႈၵႆလိၵ်ႈၸမ် လိၵ်ႈတင်းၼမ်လူး၊ လိၵ်ႈဢၼ်လိၵ်ႈၶဵဝ်ဝႃႈ လိၵ်ႈဢၼ်ၼႆႉဢၼ်ၼၼ်ႉ လိၵ်ႈၶိုၼ်ႈလုမ်းၶိုၼ်ႈၸၢႆးလူး၊ ၸိူဝ်းၼႆႉ ဢမ်ႇႁၢႆလႆႈ ဢမ်ႇႁၢႆလႆႈ။ ပေႃးတင်းၵူၼ်းမီးၵေႃႈ လိၵ်ႈတေမီးယဝ်ႉ။ ၵူၺ်းၵႃႈ လိၵ်ႈၽႃႇသႃႇၽႂ်ၽႃႇသႃႇမၼ်း ၶိူဝ်းလႂ်ၶိူဝ်းၼၼ်ႉ တေမီး ဢမ်ႇႁၢႆလႆႈ။ ၵူၺ်းၵႃႈ တြႃးၼႆႉ ႁိုဝ်လႄႈ မၼ်းၸၢင်ႈႁၢႆလႃႇၼႆ ၵေႃးႁႃႇရ ဝေႃးႁႃႇရ ဢေႃးဝႃႇတ သၢမ်ပႃးၵူၺ်းၼႃႇ ပဵၼ်တြႃးၼႆႉတႄႉ။ ၵေႃးႁႃႇရ ဝေႃးႁႃႇရ သတၢင်းယိၼ်း ၵေႃႉၼၼ်ႉပဵၼ် ၵေႃႉၼႆႉပဵၼ် ၵေႃႉၼႆႉလီ ၵေႃႉၼႆႉဢမ်ႇလီ ၵေႃႉၼႆႉမျၢတ်ႈ ၵေႃႉၼႆႉဢမ်ႇမျၢတ်ႈ။ ၼႆႉပဵၼ် ဢေႃးဝႃႇတ သင်ႇသွၼ်သုင်းႁဝ်းဝႆႉ သင်ႇသွၼ်သုင်းမႃႉႁဝ်းဝႆႉသေလႄႈ သိၼ်သီႇလငႃးပႃး ပေႃးၵျၢင်ႉၵမ်တေလီယဝ်ႉ ပေႃးဢမ်ႇၵျၢင်ႉၵမ်ဢမ်ႇလီယဝ်ႉ။ ၼႆႉၵေႃႈ ပိူဝ်ႈဝႃႈ မၼ်းပဵၼ်ဢေႃးဝႃႇတ လွင်ႈသင်ႇသွၼ်သုင်းမႃႉႁဝ်း ၼႂ်းတြႃး တြႃးၸႃႉၼႆႉၸိုင် မၼ်းၸၢင်ႈႁၢႆၸွမ်းသႃႇသၼႃႇ။ ၸွင်ႇဝႃႈ ၶတ်းၸႂ်ထွမ်ႇသေၵမ်းၼေႃႈ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ထွမ်ႇတြႃးၼႆႉ ၶတ်းၸႂ်ထွမ်ႇသေၵမ်း၊ သိၼ်ၼႆႉ ၶတ်းၸႂ်ဢဝ် သိုဝ်ႈၽႂ်သိုဝ်ႈမၼ်းသေၵမ်း၊ ၶတ်းၸႂ်ၵျၢင်ႉၵမ်တၢင်းလီသေၵမ်း။ ဢမ်ႇၸႂ်ႈဝႃႈ ပေႃးသူၵမ်သိၼ် ဢမ်ႇလႆႈၵႃႉၵိၼ်ၶၢႆၵိၼ် ဢမ်ႇလႆႈၵႂႃႇလႆႈမႃး ဢမ်ႇလႆႈၶီႇၵႃးၶီႇလေႃႉ ဢမ်ႇလႆႈပေႃႉ ဢမ်ႇလႆႈၶီႇႁိူဝ်းဝိၼ် ဢမ်ႇလႆႈၶီႇၼမ်ႉ ဢမ်ႇလႆႈၶီႇႁိူဝ်းၼမ်ႉ သမ်ႉလႆႈပႆလိၼ်ၵူၺ်းၵူၺ်း ဢမ်ႇဝႃႈ ပေႃးႁဝ်းမီးၵႃႈမၼ်းယူႇ လႆႈၶီႇယူႇၵူႈၸိူဝ်ႉၵူႈမဵဝ်းယဝ်ႉ။ ႁဵတ်းၵၢၼ်ဢၵျူဝ်းၵေႃႈ ပေႃးဝႃႈႁဝ်းမီးငိုၼ်းမီးၶမ်း ပေႃးၼႆၸိုင် တေလႆႈပျေႃႇလႆႈသိူဝ်းယူႇဢႃႈ။ ၼႆၸိုင် ၼႄပၼ်တၵႃႇႁဝ်းၶဝ် လွင်ႈလီလွင်ႈမျၢတ်ႈ ဢၼ်ဝႃႈၼႆႉ ပဵၼ်တႄႉ သၽေႃးထႃႇၼ မၼ်းမီးဝႆႉသွင်လွင်ႈဢေႃႈၼႃႇ။ ၵူၼ်းႁဝ်းၼႆႉ ၵူၼ်းၵႆႉၵိၼ်ၵႆႉလူႇပိူင်ၼိုင်ႈ၊ ၵူၼ်းဢမ်ႇၵႆႉၵိၼ်ၵႆႉလူႇပိူင်ၼိုင်ႈ။ ၼႆၸိုင် တၵႃႇၶဝ် ၸဵၼ်းၸႃး ဢဝ်မၢၵ်ႇတႃတြႃး တူၺ်းပိူင်ၼိုင်ႈႁေလႄႈ သမ်ႉဢဝ်မၢၵ်ႇတႃၼိူဝ်ႉၼၼ်ႉ တူၺ်းလူး။ ဢၼ်လႂ်တေမၢၼ်ႇဢမ်ႇမၢၼ်ႇ တၵႃႇၶဝ် ဝူၺ်ႇၽၢၼ်ႇတူၺ်းၼႃႇ။ မုၼ်ၸၢင်းၸဝ်ႈ တေၶႆႈၼႄလွင်ႈတၢင်းသၽႃႇဝ ၵႅပ်ႉၼိုင်ႈလူးၵွၼ်ႇ။ ၵေႃႉၼိုင်ႈဝႃႈ ၵူၼ်းၵေႃႉၼိုင်ႈၼႆႉ ၵႆႉၵိၼ်ၵႆႉလူႇ ၵႆႉလူႇၼမ်ႉမေႃႇၵေႃႇၼမ်ႉၶူမ် ၵႆႉလူႇဢုမ် ၵႆႉလူႇဢႅင်ႇ ၵႆႉလူႇၵွင် ၵႆႉလူႇမွင်း ၵႆႉလူႇၵျွင်း ၵႆႉလူႇၸရွပ်ႈ ၵႆႉလူႇၸရွပ်ႈသလႃး ၵိုၵ်းပႃး ၵႆႉလူႇလိၵ်ႈ ၵႆႉလူႇၵျွင်း ၵႆႉလူႇတုင်း ၵႆႉလူႇသီႇပိၼ်ႇပရိၵ်ႈၶလႃႇ ၵႆႉၵႂႃႇလူႇၼမ်ႉတဝ်ႈၼမ်ႉတုၵ်း ၵႆႉႁဵတ်းလုၵ်ႈႁဵတ်းၶၢၼ်း ၵႆႉလူႇၵႆႉတၢၼ်း ၼႆႉပဵၼ်ၵေႃႉၼိုင်ႈၼႃႇ ၼႆႉပဵၼ်ၵေႃႉၼိုင်ႈၼႃႇ။ ယဝ်ႉ ၵေႃႉၼိုင်ႈၼႆႉ မီးသမ်ႉမီးဝႆႉ ပေႃးမီးမူးႁွမ်မၢတ်ႈ မီးမၢတ်ႈႁွမ်ၶႂၢႆး မီးၶႂၢႆးႁွမ်ပျႃး မီးမႃးႁွမ်သွင်ၵျၢပ်ႈ ထိုင်မႃးယေႇတွင်ႇ ထိုင်မိူဝ်းႁႃႈၵျၢပ်ႈ ထိုင်မိူဝ်းယေႇၶၼ် ႁွမ်ဝႆႉထိုင်ႁႃႈတွင်ႇ ထိုင်မိူဝ်း 40 ထိုင်မိူဝ်းပၢၵ်ႇ ထိုင်မိူဝ်းၵူမ်း ထိုင်မိူဝ်းႁဵင် ထိုင်မိူဝ်းမိုၼ်ႇ ထိုင်မိူဝ်းသႅၼ် ၼႆႉဢမ်ႇႁူႉတီႈလႅၼ်မၼ်းယဝ်ႉ။ မီးၼမ်မႃး ဢမ်ႇၼၼ်ၵေႃႈ ၼဵပ်းၸွမ်းၶႃး၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သႂ်ႇၸွမ်းၵႄႈသၢတ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သမ်ႉဢဝ်ဝႆႉၸွမ်းၵႄႈတိုၵ်း၊ မီးၼမ်မႃး ဢမ်ႇၼၼ်ၵေႃႈ ဢဝ်ဝႆႉၸွမ်းၵႄႈၽူဝ်ႇၽႃႈၵွပ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ ဢဝ်သႂ်ႇဝႆႉၼႂ်းမွၼ်ႁူဝ်၊ ပေႃးလႃးလႃး ၵူဝ်ပိူၼ်ႈဢဝ်ၵေႃႈ သမ်ႉဢဝ်လၵ်ႉလွမ်သုင်ႇဝႆႉၼႂ်းယေးၶဝ်ႈပိုၵ်ႇ လႄႈ တိုၵ်ႉၶဝ်ႈသၢၼ်လႂ်။ ၸိူဝ်းၼၼ်ႉ ဢၼ်သိမ်းငိုၼ်းသိမ်းၶမ်းဝႆႉၼၼ်ႉ လႄႈ တင်းဢၼ်ၵေႃႉၵႆႉၵိၼ်ၵႆႉလူႇၼႆႉ ၶႃၼႆႉၽႂ်ထီႇ တၵႃႇၶဝ် ဝူၺ်ႇၽၢၼ်ႇတူၺ်းလူး။ ၽႂ်ထီႇ ၶႃၼႆႉၽႂ်ထီႇ ၶႃၵူၼ်းသွင်ၵေႃႉၼႆႉ တၵႃႇၶဝ် ဢဝ်မၢၵ်ႇတႃၼိူဝ်ႉလႄႈ တူၺ်းလူး ၽႂ်ထီႇ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်း တေပဵၼ်မဵဝ်းၼိုင်ႈၼႃႇ၊ ပေႃးဢဝ်မၢၵ်ႇတႃတြႃးတူၺ်းၼႆႉ ပဵၼ်မဵဝ်းၼိုင်ႈ တၵႃႇၶဝ်။ ပေႃးဢဝ်မၢၵ်ႇတႃတြႃးတူၺ်း ပဵၼ်မဵဝ်းၼိုင်ႈ၊ ပေႃးဢဝ်မၢၵ်ႇတႃၼိူဝ်ႉတိူဝ်ႉတူၺ်း ပဵၼ်မဵဝ်းၼိုင်ႈ။ ၶႃၼႆႉ မိူၼ်ၵၼ်ၼႃႇ ဢမ်ႇမိူၼ်ၵၼ်ၼႃႇ။ တင်းမၢၵ်ႇတႃတြႃးတူၺ်း ပဵၼ်တေဝႃႈမဵဝ်းၼိုင်ႈယဝ်ႉ။ ပေႃးဢဝ်မၢၵ်ႇတႃၼိူဝ်ႉႁဝ်းႁၼ်ယူႇၸိူင်ႉၼၼ်လႄႈ တူၺ်းတေပဵၼ်မဵဝ်းၼိုင်ႈ ၼႆ တၵႃႇၶဝ်ဝႃႈၼေႃႈ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်းၼႆႉ ပဵၼ်လွင်ႈသင်လႃႇ ပေႃးၼႆ ၵေႃႉဢၼ်ၵႆႉၵိၼ်ၵႆႉလူႇ ၵႆႉထပ်ႈတႃႇၼ သီႇလ သိၼ်ထမ်း လူႇၵၢၼ်ႇလူႇၵျွင်း လူႇၵွမ်ႈမွင်း လူႇၵွင် လူႇၸွင်ႈ လူႇတုင်း ဢလူင်း လူႇပရိၵ်ႈၶလႃႇ ၸႃႉၵႂႃႇၽလိူင်သင်ၵၢၼ်း ၵႆႉလူႇၵႆႉတၢၼ်းၸိူဝ်းၼႆႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉဝႃႈ ၸိုင်ႈလွႆၼၼ်ႉ ၼၢႆးလွႆၼႆႉ ၵႆႉလူႇၵႆႉတၢၼ်း ဢမ်ႇထီႇဢမ်ႇယေးသေဢိတ်း ၶႃၽူဝ်မေး ၵမ်းၵမ်းသဵင်ၵွင် ၵမ်းၵမ်းသဵင်မွင်းဝႃႈ ၵမ်းၵမ်းဝႃႈ သတ်ႉထႃႇ ၸႃႇၵ ဢိုတ်းၽၵ်းတူၵျွင်းဝႃႈ ၶႃၼႆႉ မွင်းထိုင်ၼႂ်းဝႃႇၼႂ်းၵမ် သီႇယမ်ႇၵႃႈ ၵိုၵ်းပႃးပၢင်ဝၢတ်ႈ လွင်ႈမျၢတ်ႈလွင်ႈလီၼႆႉ ၶႃၽူဝ်မေး သမ်ႉပေႃးဢမ်ႇယူႇဢမ်ႇသဝ်း ၸႃႉတႄႉ ၶိင်းလွႆၸၢင်း ၼၢႆးလွႆၵျွင်း ၸႃႉတႄႉႁေ သဵင်မွင်းသဵင်ၵွင် ပေႃးၶိုၼ်းၶဝ်သေသေ ၸႃႉတႄႉ ဢမ်ႇထီႇဢိတ်းဢေႈ ၵူၼ်းႁဝ်းၼႆႉ ဢမ်ႇထီႇၼေႃႈ ဢမ်ႇထီႇၼေႃႈၼႆႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ဝႃႈၼႆၼေႃႈ။ ယဝ်ႉ ပေႃးဢမ်ႇၵိၼ်ဢမ်ႇလူႇတႄႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ၶိင်းၼၼ်ႉၼၢႆးၼႆႉ ဢမ်ႇၵႆႉၵိၼ် ဢမ်ႇၵႆႉလူႇႁေ ၵႆႉသိမ်းဝႆႉ ႁွမ်ဝႆႉၵွႆးဢေႈ ထီႇၵျႃႉ ထီႇၵျႃႉ ထီႇဝႃႈထီႇယဝ်ႉ ထီႇလူင်ထီႇလၢင်ဢဝ် သမ်ႉပေႃးဢမ်ႇပဵၼ်ပၢင်ပွႆးပၢင်လၢမ်းႁေပွၵ်ႈ သမ်ႉပေႃးဢမ်ႇၶီႈမျွၵ်ႈ သႃႇသၼႃႇသီႇဢိတ်းသေဢိတ်း မူႇၵေႃႈၶမ်ႈၶႂ်ႈပၼ်ဢွၵ်ႇ ပဵင်းၵေႃႈၶႂ်ႈပၼ်ႁၢႆလၢႆ ဢမ်ႇလူႇဢမ်ႇတၢၼ်းတႄႉ ၶဝ်ၼၼ်ႉ ဢလူဝ်းထီႇဝႃႈထီႇ ဝႃႈၼႆ ဢမ်ႇၸႂ်ႈႁႃႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉၼေႃႈ။ ၵူၺ်းၵႃႈ ယႃႇပေဝႃႈၼၼ် ပေႃးမၢၵ်ႇတႃတြႃးတူၺ်းတႄႉၸိုင် သမ်ႉတေမႃးလၢတ်ႈထႅင်ႈၵွၼ်ႇ။ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉပိူင်ၼိုင်ႈ၊ ၵေႃႉဢၼ်ဢမ်ႇၵိၼ်ဢမ်ႇလူႇၼၼ်ႉပိူင်ၼိုင်ႈ။ ပေႃးသွင်ပိူင်ၼႆႉ မၢၵ်ႇတႃတြႃးမႃးတူၺ်းတႄႉ ၽႂ်ထီႇဢေႈ ၶႃၼႆႉၼႆႉ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉ မၼ်းထီႇဝႃႈၼၼ် မၼ်းထီႇဝႃႈ တၵႃႇႁဝ်း တွင်ႈတေပွင်ႇၸႂ်ၵမ်းၼႆႉ။ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉ ၵူၼ်းထီႇဝႃႈ၊ ၵေႃႉဢမ်ႇၵိၼ်ဢမ်ႇလူႇၼၼ်ႉ ထီႇဢိတ်းဝႃႈၼၼ်။ ၵူၼ်းမၼ်း ၵူၼ်းၵေႃႉၼၼ်ႉ ၵူၼ်းဢမ်ႇၵိၼ်လူႇၼၼ်ႉ မၼ်းထီႇဢိတ်း မၼ်းတိုၼ်းထီႇဢႃႈ။ ၵူၼ်းဢမ်ႇၵိၼ်လူႇၼၼ်ႉ ယႃႇပေၼႄမၼ်းထီႇလႃႈ၊ မၼ်းတိုၼ်းထီႇဢိတ်းဝႃႈ မၼ်းပေႃးဢမ်ႇၵိၼ်လူႇယဝ်ႉ၊ မၼ်းၵေႃႉၼႆႉ ဢမ်ႇထီႇသေဢိတ်းယဝ်ႉ ၼႆဝႃႈ။ ၵေႃႉဢၼ်ၵႆႉလူႇၵၢၼ်ႇ လူႇၵျွင်း လူႇမွင်း လူႇၵွင် လူႇၸရွပ်ႈသလႃး ၵိုၵ်းပႃးၸွင်ႈတုင်း ၸႃႉၵႂႃႇၵူႈသမ်ႇၵူႈမဵဝ်း၊ ၵမ်းဝႃႈၼမ်ႉမေႃႇသဵင်ႈ 500 ဝႃႈ၊ ၵမ်းဝႃႈၵွင်သိူင်းသဵင်ႈပဵၼ်ႁဝ်း 700 ဝႃႈ၊ ၵမ်းဝႃႈတြႃးမုၼ်သဵင်ႈပဵၼ်ၸွႆႉပဵၼ်ၵူမ်းဝႃႈ၊ ၵမ်းဝႃႈသဝ်ၵျွင်းသဵင်ႈပဵၼ်ၸွႆႉသီႇႁႃႈၶၼ်ဝႃႈ၊ ၼၼ်ႉပိူၼ်ႈႁွင်ႉၵူၼ်းထီႇ ၼႆဝႃႈ။ ယဝ်ႉ ၵမ်းၼႆႉ သမ်ႉတေမႃးလၢတ်ႈဢထိပ်ႉပႄႇမၼ်းၵွၼ်ႇ ၵမ်းၼႆႉၼႃႇ။ ႁဵတ်းႁိုဝ်လႃႇ မၼ်းပေႃးဢမ်ႇၵိၼ်ဢမ်ႇလူႇယဝ်ႉ ယိင်ႈဝႃႈမၼ်းဢမ်ႇထီႇၼႆ ဢမ်ႇၸႂ်ႈယူဝ်ႉ။ ယူႇသမ်ႉဝႃႈၼႆ ၸႂ်ႈ ႁိုဝ်လႄႈဝႃႈဢမ်ႇၸႂ်ႈ ၼႆဝႃႈ။ ၵူၼ်းဢၼ်ဢမ်ႇၵိၼ်ဢမ်ႇလူႇၼၼ်ႉ တီႈထီႇမၼ်းဢမ်ႇမီးၼႃႇဝႃႈ။ မၼ်းႁွမ်ဝႆႉပၼ်လုၵ်ႈပၼ်လၢၼ်မၼ်း မၼ်းႁွမ်ဝႆႉပၼ်ပီႈပၼ်ၼွင်ႉမၼ်း ဝူၺ်ႇ မၼ်းႁွမ်ဝႆႉပၼ်လုၵ်ႈပၼ်မေးမၼ်း ႁွမ်ဝႆႉပၼ်ၸဝ်ႈပၼ်ၽူဝ်မၼ်း မၼ်းပႆႇတၢႆ ပီႈၼွင်ႉမၼ်းပေႃးပဵၼ်သၢႆ မၼ်းၼင်ႈသႅမ်ႈပႂ်ႉယဝ်ႉ။ မႂ်းတေပၼ်လုၵ်ႈၸၢႆးမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈယိင်းမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈၸၢႆးမႂ်းၵႂၢႆးလၢႆတူဝ်၊ မႂ်းတေပၼ်လုၵ်ႈယိင်းမႂ်းဝူဝ်းလၢႆမႄႈ၊ မႂ်းတေပၼ်လုၵ်ႈၸၢႆးမႂ်းဝူဝ်းလၢႆၵူႈ၊ ဢူႈသူၵေႃႈလူဝ်ႇလႆႈ မႄႈသူၵေႃႈလူဝ်ႇလႆႈ။ မၢင်ပွၵ်ႈၵေႃႈ ပဵၼ်မႄႈယိင်းတၢႆၵေႃႈ ၽူဝ်မႂ်းတေပၼ်ၵေႃႉၼၼ်ႉ တေပၼ်ၵေႃႉၼႆႉ တေႁဵတ်းၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ပေႃးမႂ်းဢမ်ႇမွၵ်ႇ ပေႃးၼႆ ငိုၼ်းၶမ်းမႂ်းမီးၵႃႈလႂ် ၵွႆးၵွႆး ဢမ်ႇမွၵ်ႇၼႆ တၢႆပဵၼ်တိၵ်းတႃႇငူးႁဝ်ႇလူင်။ သမ်ႉဝႃႈၼႆ မၼ်းပေႃးတေတၢႆလီလီ လၢတ်ႈၵႂၢမ်းပေႃးဢမ်ႇၶႂ်ႈပွင်ႇ ဢဝ်မိုဝ်းဢၼ်ၸီႉၼႄ ၸီႉၼႄ ၸႂ်မၼ်းပေႃးတေၶၢတ်ႇဢႃႈ ၸီႉဢိူဝ်ႈ သၢတ်ႇၵေႃႈမႆႈ မီးၼႂ်းၼႆႉယူဝ်ႉ ၵူၺ်းဢဝ်ဢွၵ်ႇမႃး။ ၸႂ်မၼ်းတေၶၢတ်ႇလႃႈလႃႈ ၸႂ်မိူၼ်ၸီႉဢိူဝ်ႈ ၶႃႈမီးၼႂ်းငိူပ်ႇယူဝ်ႉ ၵူၺ်းဢဝ်ဢွၵ်ႇမႃး။ ၸႂ်မၼ်းပေႃးတေၶၢတ်ႇဢဝ်ၵမ်းၼႆႉ လွမ်တူၺ်းဢွင်ႇ သမ်ႉပေႃးတေသဵင်ႈၵၢမ်ႇသုတ်းဝုၼ်မၼ်းဢဝ် သမ်ႉပေႃးၸီႉဢိူဝ်ႈ တိူဝ်ႉပိူၼ်ႈၵူၺ်းဢဝ်ဢွၵ်ႇမႃး။ မၼ်းပႆႇတၢႆ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉဢႃႈ။ ဢၼ်ဢဝ်ၵႂႃႇမူတ်းယဝ်ႉ ဢဝ်ၵႂႃႇမူတ်းယဝ်ႉဢႃႈ။ မႂ်းယႃႇပေလဵၵ်ႉၸႂ်ၼႅင်ၸႂ်ၼႃႈ၊ ပိူၼ်ႈမႄးသင်ႇၵႂၢမ်းလီၵႂၢမ်းဝၢၼ်ဢွၼ်ႇႁေ ႁဝ်းတေႁႅၼ်းပၼ်မႂ်းလႆႈ၊ ယႃႇပေမႆႈၸႂ်သင်ၼႃႈ၊ မႂ်းယႃႇပေလဵၵ်ႉၸႂ်ၼႅင်ၸႂ်သင်ၼႃႈ။ ႁေသမ်ႉဝႃႈမႂ်း ၼႆႉ ပိူၼ်ႈဢဝ်ၵႂႃႇသဵင်ႈယဝ်ႉႁိုဝ် တွင်းထီႇ မၼ်းၸၢႆးၵႂႃႇၼႆႉ မၢၼ်ႇမၢၼ်ႇမႃးၵေႃႈ ၸေႈၶွင်ၸေႈလႅင်ဢွၼ်ႇႁေ ၸေႈၶမ်းဢွၼ်ႇသွင်သၢမ်ပၢင်ႁေ ၶိတ်းၶိတ်းၶၢင်ၶၢင် လၵ်ႉၶဝ်ႈပႃႇႁဵဝ်ႈၵႂႃႇၵွႆၽီယဝ်ႉႁိုဝ်ၼႆ ၽႂ်ပၼ်မၼ်း ဝူဝ်းတူဝ်ၽၢမ်ႇပၼ် ၵႂၢႆးတူဝ်ၽၢမ်ႇပၼ်မၼ်း ပိူၼ်ႈဢဝ်သဵင်ႈမူတ်း။ ပိူၼ်ႈဢဝ်ၵႂႃႇသဵင်ႈယဝ်ႉ ၸၢတ်ႈၼႃႈပၢၼ်လိုၼ်း မၼ်းတၢႆၵႂႃႇၼႆႉ သမ်ႉၶိုၼ်းၵႂႃႇၸိူဝ်ႉၵိူတ်ႇထႅင်ႈ တေလႆႈၸၢမ်ႇၸႃးသင် တေလႆႈမႃးၸၢမ်ႇၸႃး ဢၼ်မၼ်းပၼ်လုၵ်ႈမၼ်းၼၼ်ႉႁႃႉ တေလႆႈမႃးၸၢမ်ႇၸႃးပၼ်လၢၼ်မၼ်းႁႃႉ တေမႃးၸၢမ်ႇၸႃးၵုသူဝ်ႇမီးၵႃႈလႂ် ၵုသူဝ်ႇဢမ်ႇမီးယဝ်ႉ ပၼ်လၢႆပိူၼ်ႈၼႆႉ ၵုသူဝ်ႇဢမ်ႇမီးယဝ်ႉၼေႃႈ ပၼ်လၢႆမိူဝ်ႈတေတၢႆၼၼ်ႉ ၵုသူဝ်ႇဢမ်ႇလႆႈၸၢမ်ႇၼေႃႈ။ ယဝ်ႉ ၵမ်းၼႆႉ သမ်ႉမႃးၶႆႈထႅင်ႈၵေႃႉဢၼ်ထီႇမိူဝ်ႈၵႆႈၼၼ်ႉ ၵမ်းၼႆႉ ဢၼ်လူႇၵၢၼ်ႇလူႇၵျွင်း လူႇမွင်းလူႇၵွင် လူႇၸွင်ႈလူႇတုင်းၼၼ်ႉၼႃႇ ဢၼ်ထီႇမိူဝ်ႈၵႆႈၼၼ်ႉ ၵမ်းၼႆႉ မၼ်းတေတၢႆမႃး ၵမ်းၼႆႉ ဢဝ်ၸႂ်မၼ်းမႃးယဝ်ႉ။ ဢမ်ႇမီးၽႂ်ဝႃႈၼႃႇ သဝ်ၵျွင်းမႂ်းလူႇဝႆႉၵေႃႈ တေမိူဝ်းဢဝ်ဢိူဝ်ႈ။ ဢမ်ႇမီးၽႂ်ဝႃႈယဝ်ႉ ၵမ်းၼႆႉ လိၵ်ႈဢၼ်တြႃးမႂ်းလူႇဝႆႉၼၼ်ႉၵေႃႈ တေမိူဝ်းဢဝ်ဢိူဝ်ႈ။ မႂ်းၵေႃႇၼမ်ႉမေႃႇ ၵေႃႇၼမ်ႉၶုမ်ဝႆႉၵေႃႈ တေမိူဝ်းဢဝ်ဢိူဝ်ႈ။ မႂ်းလူႇသဝ်ၵျွင်း မႂ်းလူႇပႅၼ်ႈၵျွင်းဝႆႉ မႂ်းလူႇသၢတ်ႇၵျွင်းဝႆႉ မႂ်းလူႇမွင်း မႂ်းလူႇၵွင် မႂ်းလူႇၸွင်ႈ မႂ်း ၽႂ်လူႇၵေႃႈ ပဵၼ်ပုၼ်ႈမၼ်းၼႃႇၼႃႇ၊ ၽႂ်တၢၼ်းၵေႃႈ ပဵၼ်ပုၼ်ႈမၼ်းၼႃႇ။ တၢႆၵႂႃႇၸၢတ်ႈၼႃႈပၢၼ်လိုၼ်း ဢဝ်ၶိုၼ်းၵႂႃႇလႆႈ ၸၢမ်ႇၸႃး ၸၢမ်ႇၸႃး ဢုၵ်ႉၸႃႇၶူဝ်းၶွင်ၸဝ်ႈၵဝ်ႇ။ ၽႂ်ဢမ်ႇဢဝ်လႆႈ ၽႂ်ဢမ်ႇဢဝ်လႆႈၼေႃႈ။ ၼမ်ႉဢမ်ႇလႆ ၾႆးဢမ်ႇမႆႈ ၵူၼ်းၼႆႉ ပိူၼ်ႈႁွင်ႉၵူၼ်းထီႇ ၵူၼ်းထပ်ႉတၼ ပႃႇရမီႇၼႆႉ ၵူၼ်းဢမ်ႇပၼ်ၽႂ်ဢဝ်ၼေႃႈ။ ၼႆႉ တၵႃႇၶဝ် ဢဝ်ၸႂ်တြႃး မၵ်ႉသႃတြႃး တူၺ်းလီလီ တူၺ်းလီလီ။ ပေႃးဢမ်ႇႁူႉတႄႉ ဢႃႈ လူႇလူႇတၢၼ်းတၢၼ်း ဝႃႈထီႇဝႃႈႁေၼႆ ပေႃးဢမ်ႇထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈၼႃႇ။ ပေႃးဢမ်ႇမေႃထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈ၊ ပဵၼ်ပုၼ်ႈပိူၼ်ႈၼႆတႄႉ ပေႃးဢမ်ႇမေႃထီႇ။ ပေႃးႁဝ်းမေႃထီႇလႆႈ လူႇလူႇလူႇတၢၼ်း လူဝ်ႇၶတ်းသၢင်ႈ တႃႇၼပႃႇရမီႇ သီႇလပႃႇရမီႇ ၼႆႉပဵၼ်လူႇမေႃထီႇ တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးၶဝ်။ ယႃႇပေဝႃႈ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈၶိုၼ်ႈၾႃႉ ထွမ်ႇၵႂၢမ်းၵႃႉ ထွမ်ႇၵႂၢမ်းၵူၼ်းၵႃႉပဵၼ်သထေး ယႃႇပေဝႃႈၵႂႃႇၸိူင်ႉၼၼ်လႆႈၼႃႇ။ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈ ပိူၼ်ႈၶဝ်ၸႂ်ႉလူႇတိၵ်းတိၵ်း ယႃႇပေဝႃႈႁႂ်ႈၵမ်း။ ၼႂ်းတြႃးၽြႃးပဵၼ်ၸဝ်ႈႁေႃးမႃး တၵႃႇႁဝ်းၶဝ်ၼေႃႈ တွင်းဝႃႈပဵၼ်ၵူၼ်းလႆႈ ႁႂ်ႈမေႃထီႇဝႃႈ။ ပေႃးမေႃထီႇၸိုင် ႁႂ်ႈဢွၼ်ၵၼ်လူႇ ဢွၼ်ၵၼ်တၢင်း ဢွၼ်ၵၼ်တၢၼ်း ဢွၼ်ၵၼ်ၵျၢင်ႉ ပေႃးလႆႈ ယႃႇပေဢွၼ်ႇ ယႃႇပေယွၼ်ႇ ယႃႇပေဢူၼ်ႈ ႁႂ်ႈပေႃးလီသေဢွၼ် ႁႂ်ႈပေႃးတွၼ်းသေၵဝ်ႇၼၼ်ႉ ၽႂ်ၵေႃႈၶတ်းၸႂ်ၵျူဝ်းၸႃးသေၵမ်းလူၺ်ႈတႃႉ။ ၼႆႉပဵၼ်ၵူၼ်းထီႇလႄႈ ဢမ်ႇထီႇသွင်ပႃး မၢၵ်ႇတႃတြႃးတူၺ်းၸွင်ႇႁူႉၼႃႇ။ ပေႃးမၢၵ်ႇတႃၼိူဝ်ႉတိူဝ်ႉတူၺ်း တေဢမ်ႇၸွမ်းႁၼ် ၵူၼ်းၼႆႉ ပေႃးၸႂ်တၼ်ၸီႉၵူးတၼ်မႃး ပေႃးၼႆ သမ်ႉတေဝႃႈ ၵေႃႉဢၼ်ၵိၼ်လူႇၼၼ်ႉ ပဵၼ်ၵူၼ်းထီႇ ပေႃးၼႆ ဢမ်ႇၸႂ်ႈယဝ်ႉ။ ပဵၼ်ၵူၼ်းႁွမ်ႁႃ ပီႈၸီးပၼ်မေး ပၼ်လုၵ်ႈ ပၼ်ၸဝ်ႈပၼ်ၽူဝ် ပၼ်ၸဝ်ႈပၼ်ၶုၼ် ၵႃႈၼႆႉၼိုင်ႈၵွႆး ၵႃႈၼႆႉၼိုင်ႈၵွႆး မုၼ်ၵေႃႈ ဢမ်ႇပွင်လႆႈၵႃႈ ဢမ်ႇပွင်လႆႈၸၢမ်ႇၵၢမ်ႇ ဢမ်ႇပွင်လႆႈမီး ၸၢတ်ႈၼႃႈပၢၼ်လိုၼ်းၵေႃႈ ၶိုၼ်းၵႂႃႇပဵၼ် တုၵ်ႉၶတရိတ်ႉတႃႇယူႇယဝ်ႉ။ ၵွပ်ႈပိူဝ်ႈဢမ်ႇလူႇဢမ်ႇတၢၼ်းဝႆႉ မီးၸိူင်ႉၼႆ တၵႃႇႁဝ်းၶဝ် ၸွင်ႇဝႃႈၵမ်းၼႆႉ ၼႄပၼ်သၽေႃး တႃႇၼ ႁႂ်ႈလႆႈမေႃလူႇ တွင်ႇပွင်တၢၼ်းတႃႇ ပဵၼ်ၵူၼ်းႁႂ်ႈလႆႈဢွၼ်ၵၼ် ၶတ်းၸႂ်ၵျေႃးၸႃး ၵေႃႈၵႅၼ်ႇၵွႆသၢၼ်မႂ်ႇႁိူဝ်ႈ။ ႁဝ်းမီးငိုၼ်းမီးၶမ်း ၼမ်တၼ်းလႂ်သေၵေႃႈ ပေႃးဝၼ်းတၢႆ ၶိင်းႁဝ်းႁွတ်ႈထိုင်မႃးလႆႈ ထႃႈဢမၢတ်ႈၸွမ်းမႃး ၶဝ်ႈပႃႇႁဵဝ်ႈမၢၼ်ႇ ယႃႇမိူဝ်းၸွမ်းယဝ်ႉ။ ၵွပ်ႈပိူဝ်ႈလႄႈ မီးၼမ်တၼ်းလႂ်သေၵေႃႈ ဢၼိၵ်ႉၸႃႉ ဢမ်ႇလွတ်ႈလႆႈ သၵ်ႉထႃႇဝၼ်းသၢႆ။ ပေႃးထိုင်ဝၼ်းဢၼ် ၶိင်းႁဝ်းလပ်းတႃ မိၵ်းမဵင်းမဵင်းမဵင်း ၵႅၼ်ႇပျွင်းတၢႆၵေႃႈ ၶွင်ပိူၼ်ႈပေႃးၽဵဝ်ႈသဵင်ႈၼႆယဝ်ႉ။ ပေႃးဝႃႈႁဝ်းမေႃထီႇၸမ်ႉ ဢွၼ်ၵၼ်သတ်ႉထႃႇ သတ်ႉထႃႇၸႃႇၵ ဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶၢၼ်းၸူဝ်ႈၽီၵွၼ်းၼွင်ႉလႃႈ ႁဝ်းလႆႈထပ်းတႃႇၼ သီႇလ သဵတ်ႈၸႃႇၽႂ်မၼ်း ပွင်လူပွင်ထၢပ်ႈ ဝၢတ်ႇၵႅပ်ႈမူးပေႉပျႃးပျၵ်ႉ သဵမ်ဝႃႈ ႁဝ်းလႆႈမီးၸေႇၼႃႇ သတ်ႉထႃႇတၢၼ်းလွင်း ႁဝ်းပဵၼ်ၼမ်ၵေႃႈ လႆႈၶတ်းၸႂ်ၵျူဝ်းၸႃး ၸူဝ်းၵဝ်ႇငိုၼ်းလီ ၵႅၼ်ႇဝႃႈ ႁွမ်းပွင်လူႇ ထၢပ်ႈတၢင်းသဵင်ႈလီ ၵွပ်ႈပိူဝ်ႈၼႆ တွင်းဝႃႈ တၢင်းလီၼႆႉ ပေႃးမေႃထီႇ ပေႃးလႆႈသဵင်ႈ တေပဵၼ်ဢၵျူဝ်းႁဝ်း ၸၢတ်ႈၼႃႈပၢၼ်လိုၼ်းယၢဝ်းၼေႃႈ။ တၵႃႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးႁဝ်းၶဝ် ၵူၼ်းႁူႉၵေႃႈ ယွၼ်ႉဝႃႈ ၵူၼ်းၵိၼ်ၼမ်လူႇၼႆႉ ၵူၼ်းထီႇၼႆႉ မၼ်ႈၸႂ် မၼ်ႈၸႂ် ယဝ်ႉ လႆႈယဝ်ႉၵႂႃႇပွၵ်ႈၼိုင်ႈၼေႃႈ။ ယဝ်ႉၵႂႃႇဢိတ်းၼိုင်ႈယဝ်ႉ ၵူၼ်းထီႇလႄႈ ၵူၼ်းထီႇၵေႃႈ တၵႃႇႁဝ်းၶဝ် ၶႂ်ႈယိူင်ႈၵေႃႉလႂ်ၼႆၵေႃႈ ၸဵၼ်းၸႃးသေ ယိူင်ႈဢဝ်သေၵမ်းလူၺ်ႈတႃႉ။ ၶႂ်ႈၵိၼ်ၶႂ်ႈလူႇၼႆၵေႃႈ ႁဝ်းလူႇထီႇပဵၼ်ပုၼ်ႈႁဝ်းယဝ်ႉ။ ၵဝ် ပေႃးထီႇပဵၼ်ပုၼ်ႈပိူၼ်ႈၼႆတႄႉ ႁဝ်းလူဝ်ႇႁွမ်ဝႆႉၼမ်ၼမ်ၼႆတႄႉ ဢမ်ႇလူဝ်ႇဢမ်ႇတၼ်းၼႆ ႁဝ်းထီႇဝႆႉပဵၼ်ပုၼ်ႈပိူၼ်ႈၵေႃႈယဝ်ႉ လူဝ်ႇထီႇပဵၼ်ပုၼ်ႈႁဝ်း။ ၵူၼ်းႁဝ်းၼႆႉ ႁႂ်ႈဢဝ်ၸႂ်တြႃး ဝူၺ်ႇၽၢၼ်ႇႁၼ်ၼမ်ၵမ်း။ ၵူၼ်းႁဝ်းၼႆႉ မၼ်းၵျႃႉၵႃႈႁိုဝ်ၼေႃႈ မၼ်းၵျႃႉၵႃႈႁိုဝ် မၼ်းပဵၼ်ရုပ်ႈၼၢမ်ႇၶၼ်ႇထႃႇငႃးပႃးႁေ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ ဢၼ်သၢမ်လွင်ႈႁေ ၸိူဝ်းၼႆႉတႄႉ မိူၼ်ၼင်ႇမွၵ်ႇမူဝ်ယွင်ႈ မီးယူႇၵၢင်ၼွင်ယဝ်ႉ ၶႂ်ႈၸူမ်ၵေႃႈၸူမ် ၶႂ်ႈၽူၵေႃႈမၼ်းၽူ သီၵူဝ်ဝူၼ်ႉတၢင်းလႂ် မၼ်းတေဢမ်ႇသႃႇ။ ၵူၼ်းႁဝ်းၼႆႉ ၵိုတ်းထၢင်ႇလပ်ႉပႃး ႁၢင်ႈလီၵူၼ်းသဵင်ႈတီႈမၢၼ်ႇ ယႃႇႁႂ်ႈတီႈမီးတီႈလီလဝ်ႈၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၸႂ်လီဢိင်လူမ်း ဢၼ်ႁႂ်ႈလႆႈပႆႇတူႈပႆႇမဵၼ် ႁႂ်ႈလႆႈမေႃၵႂႃႇမေႃယူႇမေႃသဝ်း ဢၼ်ၵူၺ်းၸဝ်ႈၵမ်ႇမထၢၼ်းၶဝ်ႁေႃးဝႆႉယူႇလူး။ ဢၼိၸ်ႉၸ မၼ်းမႄးတုၵ်ႉၶသင်လႄႈ ဢၼတ်ႉတ မႄးတွၼ်ႈမႄးၵႅၼ်ႇ ပေႃးႁူႉတူဝ်ႁဝ်းပေႃးၼႆၸိုင် တီႈၼႂ်းမိူင်းၼိပ်ႉပၢၼ်ႇၼႆႉ ၸဝ်ႈၵမ်ႇမထၢၼ်းၶဝ် ဢၼ်ၸဝ်ႈၶဝ်ၸဝ်ႈႁဵတ်းသတိပထၢၼ်ႇၸိူဝ်းၼၼ်ႉ ၶဝ်ၸဝ်ႈႁေႃးဝႆႉယူႇၼၼ်ႉၼႃႇ။ ႁဝ်းပဵၼ်ၵူၼ်းထွမ်ႇတြႃးၵေႃႈ ႁႂ်ႈလႆႈထွမ်ႇၶႅမ်ႉၶႅမ်ႉၵေႃႈ ဢၵျွင်းဝႃႈ ၵူၼ်းဢမ်ႇႁွင်ႉထုၵ်ႇႁွႆ ဝႃႈၼႆၼေႃႈ မႂ်းၼေႃႈ။ ၵူၼ်းႁဝ်းၼႆႉ ဢမ်ႇႁွင်ႉထုၵ်ႇ ႁိုဝ်ဝႃႈ ၵူၼ်းႁွင်ႉထုၵ်ႇ ပဵၼ်တုင်ၶီႈႁွႆ။ သမ်ႉမႃးၼႆၵမ်းၼႆႉ ဢၵျွင်းဝႃႈ ၵိူတ်ႇဢွၵ်ႇမႃး ပဵၼ်တုင်ၶီႈၵူၺ်းႁွႆ၊ ဢမ်ႇလဝ်းၵႃႈႁိုဝ်ႁွႆ၊ ဢမ်ႇႁၢင်ႈလီၵႃႈႁိုဝ်ႁွႆ၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈၽႅပ်ႈတႃၵူၺ်း၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈၽႅပ်ႈ ဢိတ်းဢိတ်းဢီႈဢီႈၵူၺ်း။ ဢၵျွင်းဝႃႈ ပဵၼ်တုင်ၶီႈ တင်းႁူဝ်တင်းတိၼ်ႁွႆ။ တေဝႃႈ တင်းႁူဝ်ႁဝ်းၵေႃႈ ၶီႈႁူဝ်ဢႃႈႁေ တင်းႁူၵေႃႈ ၶီႈႁူဢႃႈ၊ တင်းတႃၵေႃႈ ၶီႈတႃဢႃႈ၊ တင်းၶူးၼင်ႁဝ်းၵေႃႈ သမ်ႉဝႃႈၶီႈမုၵ်ႈ၊ တင်းသူပ်းႁဝ်းၵေႃႈ ဝႃႈၶီႈတိူဝ်ႇ၊ ပဵၼ်တီႈလီမိူဝ်ႇလီၸၢတ်ႈလၢႆလၢႆႁွႆး။ ႁူဝ်တေႃႇတိၼ် တီႈလီဢဝ်လီၵိၼ် သမ်ႉပေႃးဢမ်ႇမီးႁွႆး၊ ဢမ်ႇလိူဝ်သေလိၼ် ၸပ်းတိၼ်ႁဝ်း ၶိုၼ်ႈႁိူၼ်းမႃးၵေႃႈ ယင်းဝႃႈၶီႈတိၼ်မၼ်းတူၵ်း ပေႃးမူၼ်ႇၵႂႃႇသဵင်ႈ သမ်ႉပႆႇဝႃႈပဵၼ်တုင်ၶီႈထႅင်ႈၵွၼ်ႇ။ ဢေႃႈ လိၼ်ၸပ်းတိၼ်ၵူၺ်းၵေႃႈ ပေႃးယိၼ်းပဵၼ်ၶီႈၵႂႃႇၵမ်းလဵဝ်ႁွႆး။ ဢၵျွင်းဝႃႈ တီႈလီဢိင်ပိုင်ႈ ဢိင်ပိုင်ႈတူဝ်ႁဝ်းၼႆႉ သမ်ႉပေႃးဢမ်ႇမီးဢၵျူဝ်းသင်ႁွႆး။ ၼင်ၵဝ်ၼႆႉ ၶၼႃႇယၵ်ႉၶု လူႉပဵၼ်လူႉပဵၼ်လူႉ ၵႅပ်ႉၵႅပ်ႉၵမ်းၵမ်းဢွၼ်ႇႁေ ၶႂ်ႈႁၢမ်းၵေႃႈမၼ်းႁၢမ်း ၶႂ်ႈႁူႇၵေႃႈမၼ်းႁူႇ ၶႂ်ႈတူႇၵေႃႈမၼ်းတူႇ ၶႂ်ႈမဵၼ်ၵေႃႈမၼ်းမဵၼ် ၶဵၼ်ၵျႃႉၵျႃႉ။ ပေႃးမႃးတူၺ်းမိူင်းလၵ်းပႃႉ တင်ႈတႄႇမိူဝ်ႈၼၼ်ႉ ႁဝ်းပႆႇၵႄႇမိူင်းတိုၵ်ႉၶၢဝ်သွတ်ႇလွတ်ႈဢွၼ်ႇႁေၼႆႉ ပေႉႁၢင်ႈလီ ပေႉႁၢင်ႈလီ ဢဝ်မၢၵ်ႇတႃယူႇလူၺ်ႈတၢင်းၶီႈႁေလႄႈ တူၺ်းတႄႉ ပဵၼ်လဝ်ႈပူၼ်ႉသုတ်း ၸၢတ်ႈႁႃတီႈလႂ် ပေႃးဢမ်ႇမီးပီႈၵေႃႈ ပီႈပေႉသၢင်ႇထုၵ်ႇ ဢေႈ ၼႆ လႄႈတူၺ်းၵမ်းလႂ်ၵေႃႈ မႃးႁူဝ်ၸႂ်ပေႃးတွတ်ႇတိုၵ်ႉ တိုၵ်ႉယႃႇ ပဵၼ်ဢၼ်ၶိုၵ်ႉသင်ႇၶႃႇရ လူင်လႃႇမိူင်းၵူၼ်းယဝ်ႉၼေႃႈ။ ၵူမ်ႈၼူၼ်းသမ်ႉၼႅတ်ႈဢဝ်မုၼ်ထုၵ်ႇ ၵူမ်ႈလဝ်ႈ ၵူမ်ႈလဝ်ႈၶဝ် ဢၢႆႈထုၵ်ႇယုၵ်ႉၵွင်ႈသိုဝ်ႉမုၼ်ၵလႃး မႃးၽေႃႇသႂ်ႇ ၽေႃႇသႂ်ႇ ပေႃးၼႆႁွင်ႉ မၼ်းၼႆႉၵႃႈၸၢင်ႈဝႃႈလႃႇ ဢၵျွင်းဝႃႈ တူဝ်ၵဝ်ၼႆႉ မၼ်းလီႁၵ်ႉဢေႇၵႃႈႁိုဝ်ႁွႆး ဝႃႈၼႆ။ ႁဝ်းယၢမ်ႈပႆႇပွင်ႇၸႂ်ႁဝ်းလီလီၼႃႇ။ ႁဝ်းၵၼ်ႉသီ ႁဝ်းၵၼ်ႉထုၵ်ႇ ႁဝ်းၵၼ်ႉတႃး ပေႃးတႃးၵၢင်ၶမ်ႈ ပေႃးမိူဝ်ႈလႅင်းမႃး ပေႃးႁၢႆလၢႆ ပေႃးတႃးၵၢင်ၼႂ် ပေႃးဝၢႆးဝၼ်းမႃး သမ်ႉပေႃးဢမ်ႇမီးသႅဝ်။ ဢေႃႈ ဢမ်ႇၸၢင်ႈဝႃႈ မၼ်းပဵၼ်ယုၵ်ႉၼမ်ႉ ဢၼ်ၸဵဝ်းလူႉၸဵဝ်းလႅဝ် ဢၼ်ၵွႆးႁွႆးၼႆႉ ပေႃးမႃးၸွႆးဢဝ် ၵၢၼ်ၵုသူဝ်ႇၼႆႉ ႁဵတ်းႁဵတ်းပဵၼ်ယုၵ်ႉၼမ်ႉ ၶၼ်ႇထႃႇငႃးပႃး တြႃးၸိူဝ်းၼႆႉ သွၼ်ၸႂ်မၼ်းၼႆတႄႉ ဢၵျွင်းဝႃႈ တူဝ်ႁဝ်းၼႆႉ မၼ်းၶႃႈလႃႇၵၼ် ဢဝ်သပ်းပျႃႇမႃးထူဝ်းမၼ်းႁေ ႁွမ်ၵေႃႈႁွမ် ဢဝ်ၸူဝ်ႈၺႅပ်ႉၵႅပ်ႉဢွၼ်ႇၵွႆး ႁွမ်ဢဝ်ၸူဝ်ႈမျၢဝ်းမူၼ်းဢွၼ်ႇ ဝိၼ်ၽြေႃးဝိၼ်ၽြေႃးၵွႆး ႁွမ်ၼႂ်းၵေႇရေႃးၵသင်ႇၶႃႇရလူင်ၼႆႉ ဢမ်ႇႁွမ်ၶိုၼ်ႈမိူင်းၼိပ်ႉပၢၼ်ႇလႆႈႁွႆး ႁွမ်သဵင်ႈပႅၵ်ႉသၢၼ်ႇႁဝ်းဝႆႉႁွႆး ၼႆႉ ႁွမ်သဵင်ႈငိုၼ်းဝႆႉႁွႆး ႁွမ်ထိုင်ၸၢတ်ႈၼႃႈပၢၼ်လိုၼ်းႁွႆး ဝႃႈၼႆ။ တေဝႃႈမႃးတႃႉ မုၼ်ၵေႃႈ ၸဵပ်းပေႃးမၼ်းလုၼ်ႈမႃးယဝ်ႉၵေႃႈ ႁၢၵ်ႈပေႃးပဵၼ်တၢင်း ပဵၼ်တၢင်းဝႆႉ ႁၢၵ်ႈပေႃးမွင်ႈၵွင်ႈၵွင်ႈၵႅင်ႈယၢင်ႈ ပေႃးတၼ်းတၢင်းၶိင်ႇႁႅင်ႈတၢင်းလေႃႉၼၼ်ႉ ၸွင်ႇဝႃႈမၼ်း ႁၢင်ႈၵူၼ်းႁဝ်းၼႆႉ မၼ်းၸၢင်ႈၶျေႃႉၵႂႃႇၸဵပ်းၵႂႃႇၸဵပ်းပၢၼ်။ မၢင်ပွၵ်ႈႁဝ်းၵေႃႈ တႃႇၶႂ်ႈလဝ်ႈၶႂ်ႈငၢၼ်ၵွၼ်ႇ ၵၼ်ယွမ်းသူပ်းၵွၼ်ႇႁဝ်းႁေ ပေႃးယွမ်းၼမ်သမ်ႉလႅင်ၸၢင်ႈႁၢင်ႈႁေ ပေႃးမႃးယွမ်းၵီႈသမ်ႉလႅင်ၸိုဝ်ႈ ဝၼ်းႁူးပုၼ်ႈလိင်းမၼ်းႁၢင်ႈလီ မၼ်းၼပ်ႉတေႃႇ မၼ်းၼပ်ႉတေႃႇ လွင်ႈတၢင်းႁၢင်ႈလီၵူၼ်းၼႆႉယဝ်ႉ။ ၵမ်းၼႆႉ ပေႃးတၵႃႇၶဝ်ၶႂ်ႈႁၼ်တၢင်းလဝ်ႈၵူၼ်း သမ်ႉတေလၢတ်ႈၼႄၵွၼ်ႇၵမ်းၼႆႉၼႃႇ။ ၵူၼ်းႁဝ်းၼႆႉ ၵူၼ်းလဝ်ႈပဵၼ်ၵူၼ်းဢီႈသင် သမ်ႉတေဝႃႈၼႆၵမ်းၼႆႉ ၵူၼ်းႁူႉၸၵ်းၽြႃးတြႃးသင်ႇၶႃႇ ၵူၼ်းႁူႉၸၵ်းယဝ်ႉ ၵူၼ်းၼႆႉ ၵူၼ်းလဝ်ႈၼႆႉၼႃႇ ၵူၼ်းယုမ်ႇယမ်ၸိူင်ႉႁိုဝ်ၵွႆးၵွႆးၼႆ တေလၢတ်ႈၼႄပၼ်တၵႃႇႁဝ်းၶဝ်ၵွၼ်ႇၵႃႈ။ ၵူၼ်းၼႆႉ မၼ်းပဵၼ်ယၢပ်ႇတႄႉတႄႉ တွၼ်ႈတႃႇတေပဵၼ်ယုၵ်ႉၼမ်ႉၵႃႈႁဵတ်းၼႆ ပႆယေႃႈယေႃႈယုၵ်ႉယုၵ်ႉ ဢၼ်ၵွႆးတႄႉ ဢမ်ႇပဵၼ်ယၢပ်ႇသင်။ ပေႃႈဢူႈလႄႈမႄႈ ၼွၼ်းလူၺ်ႈၵၼ်မႃး ဢမ်ႇပူၼ်ႉၶူပ်ႇၽႃႉဝၢင်းပီ ဢဝ်တၢင်းႁၵ်ႉတၢင်းပႅင်း ဢၼ်ယဵၼ်းပဵၼ်မႃးၵေႃႈ ၵိူတ်ႇမႃးဝႃႈ ၵိူတ်ႇထၢင်ႇဝႃႈပဵၼ်ၵူၼ်းၵမ်းလဵဝ် ပႆႇပဵၼ်ၵွၼ်ႇ။ ၵူၼ်းၼႆႉ ပႆႇပဵၼ်ၵွၼ်ႇ။ ၵိူတ်ႇမႃးယႂ်ႇယဝ်ႉၵေႃႈ ပႆႇပဵၼ်ၵူၼ်းၵမ်းလဵဝ်ၵွၼ်ႇ။ ပဵၼ်ယုၵ်ႉပဵၼ်ၼမ်ႉဢွၼ်ႇၵွႆး။ ၵူၼ်းဢၼ်ဝႃႈၼၼ်ႉ ၶိုဝ်းပဵၼ်ၸိူင်ႉႁိုဝ်ၼႆ တေလၢတ်ႈၼႄတၵႃႇႁဝ်းၶဝ်လူးၵွၼ်ႇၵႂႃႇ။ ၵူၼ်းဢၼ်ၼႆႉ ပေႃးၶႂ်ႈပဵၼ်ၵူၼ်းပေႃးၼႆၸိုင် ႁႂ်ႈႁူႉၸၵ်းသီႇၼႃႈႁႃႈပႃး ၼႆဝႃႈၵမ်းၼႆႉ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉ ပဵၼ်ၵူၼ်းၼႃႇ ဝႃႈၼႆဝႃႈ။ ၵူၼ်းဢၼ်ဝႃႈ ၸၢင်ႈပဵၼ်ယၢပ်ႇမၼ်းၵႃႈႁိုဝ်လႄႈၼႆ ၶဵမ်မၢၵ်ႇၼိုင်ႈ ဢဝ်ဝႆႉၼိူဝ်လိၼ်၊ တႃႇမၢၵ်ႇၼိုင်ႈ မိူဝ်းယူႇမိူင်းဢႅပ်ႉၵႃႇၼိတ်ႉထႃႇ ပျႃႇမႃႇသၢင်လူင် ႁႂ်ႈလႆႈတွတ်ႇတူၵ်းမႃး ႁႂ်ႈပၢႆမႃးၸပ်းၵၼ်ၶိုၼ်းၼႆ ငၢႆႈသေပဵၼ်ၵူၼ်းၵွၼ်ႇ၊ ငၢႆႈသေပဵၼ်ၵူၼ်းၵွၼ်ႇ။ တွၼ်ႈတႃႇတေပဵၼ်ၵူၼ်းၼႆႉ သမ်ႉပႆႇယၢပ်ႇႁႄ မၢၵ်ႇၶဵမ်သွင်ဢၼ်တၢႆပၢႆမၼ်းတိူဝ်ႉၵၼ်ၼၼ်ႉယဝ်ႉၼႆ ႁႂ်ႈပေႃးႁူႉၸၵ်းသီႇၼႃႈႁႃႈပႃးၼႆႉ ႁူႉၸၵ်းလႆႈသေ ပေႃးႁူႉၸၵ်းၵေႃႈပဵၼ်ၵူၼ်း ယဝ်ႉ။ ၵမ်းၼႆႉ ၵမ်ႈၽွင်ႈသမ်ႉတေဝႃႈမႃး သီႇၼႃႈႁူႉၸၵ်း ဢီႈသင်ၵွႆးၵွႆးလႃႇ သီႇၼႃႈ ၼႃႈၽီၽႆးႁိူၼ်းႁဝ်းယိူင်ႈ မီးသီႇၼႃႈ သမ်ႉတေဝႃႈၼႆ။ ၵမ်ႈၽွင်ႈၵေႃႈ သမ်ႉဝႃႈ သီႇၼႃႈမိူင်း ၼႆၵေႃႈ သမ်ႉတေဝႃႈၼႆ။ ၵမ်ႈၽွင်ႈ သမ်ႉတေဝႃႈ သီႇၼႃႈႁိူၼ်း ၼႆၵေႃႈ တေဝႃႈၼႆ။ ၸႂ်ႈတႄႉၸႂ်ႈယူႇ ၸႂ်ႈၽႅပ်ႉတႃပၢပ်ႇ ၸႂ်ႈထွမ်ႇယၢပ်ႇၵၼ် ၸႂ်မၼ်းၶဝ်ႈတြႃး ၵမ်းၼႆႉ ႁႃႈပႃးၵေႃႈ ႁူႉၸၵ်းယူႇဝႃႈ ႁူႉၸၵ်း မုၼ်ၸဝ်ႈႁႃႈပႃးၼၼ်ႉယူႇ သမ်ႉတေဝႃႈၼႆ။ ၼႆၵေႃႈ ၶႂ်ႈဝႃႈၵေႃႈ တေဝႃႈ ၸႂ်ႈတႄႉၸႂ်ႈယူႇ မၼ်းၸႂ်ႈၵူမ်ၶွၼ်လွၼ် မၼ်းၸႂ်ႈၵႂၢမ်းတြႃးသွၼ်ၼႃႇ မၼ်းၸႂ်ႈပႆႇၸႂ်ႈတႄႉၼႃႇ ပဵၼ်ပႆႁဵဝ်ႇယဝ်ႉ။ ပေႃးၶႂ်ႈႁူႉၸၵ်းသီႇၼႃႈႁႃႈပႃးၼႆ တၵႃႇၶဝ်ထွမ်ႇတူၺ်းလီလီၼႃႇ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉၼႃႇ။ ပေႃးပႆႇႁူႉၸၵ်းသီႇၼႃႈႁႃႈပႃး ပေႃးၼႆတႄႉ ပဵၼ်ယုၵ်ႉၼၢမ်ႇၵွႆး ပဵၼ်သတ်ႉတဝႃႇ ယုၵ်ႉၼၢမ်ႇဢွၼ်ႇၵွႆး တိရိၵ်ႈၼႃႇ တရိၵ်ႈသႃႇၵွႆးယဝ်ႉ ဢၼ်ၼႆႉၼႃႇ။ ယဝ်ႉ သီႇၼႃႈၼႆႉ ၼႃႈဢီႈသင်ဢေႃႈ ၼႆၼႃႇ။ ၵမ်းၼႆႉ ၼႃႈၼိုင်ႈၼႆႉ ပေႃးဝႃႈပဵၼ်ယိင်း ယႂ်ႇမႃႇၵႃႈသုင်မႃး၊ ပေႃးဝႃႈၼႃႈၼိုင်ႈၼႆႉ ပဵၼ်ၸၢႆး ယႂ်ႇမႃႇၵႃႈသုင်မႃး။ မီးၸၢႆးၵေႃႈ တေဢဝ်မေးယဝ်ႉ၊ မီးယိင်းၵေႃႈ တေဢဝ်ၽူဝ်ၼေႃႈ။ ဢဝ်ယဝ်ႉ ၵမ်းၼႆႉ ဢဝ်ၵၼ်ယဝ်ႉၼေႃႈ။ ပေႃးဢဝ်ၵၼ်ယဝ်ႉ ၼႃႈသင်ပေႃႇမႃးလႃႇ၊ ၼႃႈႁိူၼ်းတႃယေး ၼႃႈၶႃႈၸဝ်ႈၵူၼ်းၶုၼ် ၼႃႈႁႆႈတႃၵၢၼ် ဢမ်ႇႁဵတ်းတေဢမ်ႇလႆႈၵိၼ်ယဝ်ႉ၊ ဢမ်ႇပွင်တေဢမ်ႇလႆႈမီးယဝ်ႉ၊ ဢမ်ႇၶတ်းၸႂ်ၵျူဝ်းၵျႃး ပိူၼ်ႈတေၼႄ ပိူၼ်ႈတေဝႃႈယဝ်ႉ။ ႁဝ်းပဵၼ်ၼႃႈႁိူၼ်းတႃယေး၊ ႁဝ်းပဵၼ်ၼႃႈႁႆႈတႃၵၢၼ်၊ ႁဝ်းပဵၼ်ၼႃႈႁဵတ်းလူႇသႃႇႁဝ်း ၼႆႉပဵၼ်ၼႃႈႁိူၼ်းတႃယေး ၼႃႈၽူဝ်ၼႃႈမေး ပေႃႇမႃးၼႆႉ ပဵၼ်ၼႃႈၼိုင်ႈ ပဵၼ်ၼႃႈၼိုင်ႈၼႃႇ။ ႁႂ်ႈၶုၵ်းၸႂ်လႆႈယဝ်ႉ ၵမ်းထႅင်ႈၼႃႈၼိုင်ႈမႆႈၼေႃႈ။ ပေႃးၵမ်းၼႆႉ ႁဝ်းပဵၼ်ၵူၼ်းယဝ်ႉၼေႃႈ သမ်ႉပႃးၵွင်ႈပႃးၵၢင်ႇ ၽၢင်ႉၶဝ်ႈထိူၼ်ႇၶိုၼ်ႈလွႆၵႂႃႇ ႁႃသွၵ်ႈပႃႇႁူၵ်ႉ ႁႃသွၵ်ႈၼူၵ်ႉ သွၵ်ႈၼူလူ ႁွႆးမဵၼ် ႁွႆးၵၢင် ႁွႆးၽၢၼ်း ႁွႆးဝူဝ်း ဢမဵဝ်း ၸၢတ်ႈၶၢႆးပၢင်တၢႆး မူၵၢင်ပၢင်တၢႆး ၸၢတ်ႈၶၢႆးပၢင်ပြႃႉ ၸႃႉၵႃႈဢၼ်တႃႇႁဵတ်းၼိၵ်ႈၸၢၵ်ႈပိူၼ်ႈ ႁႂ်ႈပေႃးလႆႈၵိၼ်ၼိူဝ်ႉၵိၼ်ၼင် တၢမ်ႇတေမၢင်ပိူၼ်ႈ ပေႃးလႆႈၵိၼ်တပ်း တႃႇတေယိုဝ်းၸပ်း ႁႂ်ႈပေႃးလႆႈၵိၼ်သႆႈ တႃႇၶႆႈ ႁႂ်ႈပေႃးလႆႈၶိုတ်း ပိူၼ်ႈႁႂ်ႈလႆႈဢဝ်မႃးၵိၼ်ၼၼ်ႉ ၼႃႈဢီႈသင်ပေႃႇမႃးလႃႇ။ ပေႃးပႃးၵွင်ႈပႃးၵၢင်ႇၵေႃႈ ႁဵတ်းႁိုဝ်ၵေႃႈ ၼႃႈမုၵ်ႉၸူဝ်းၼၼ်ႉ ပေႃႇမႃးယဝ်ႉ၊ ၼႃႈမုၵ်ႉၸူဝ်းၼၼ်ႉ ပေႃႇမႃး။ ၼႃႈမၼ်းတေပေႃႇမႃး ပဵၼ်ၼႃႈမုၵ်ႉၸူဝ်းယဝ်ႉ။ ယဝ်ႉ ၵမ်းၼႆႉ ပေႃးႁဝ်းသမ်ႉပႃးဝဵတ်း ပႃးသွၵ်ႈပႃးသႆး ပႃးတင်းႁဵတ်း ဢၼ်လွင်ႈလူၺ်ႈ ၸွမ်းၼမ်ႉၸွမ်းၼွင် ၶိုင်ပွင်လူၺ်ႈၸိပ်းလူၺ်ႈၶႄၵေႃႈ ပေႃးပႃးၸိူဝ်းၼႆႉ ၵႂႃႇႁႃၼမ်ႉႁႃၼွင်ၵေႃႈ ၼႃႈဢီႈသင်တေပေႃႇမႃးလႃႇ၊ ၼႃႈတမ်ႇငႃႇပေႃႇမႃးယဝ်ႉ၊ ၼႃႈတမ်ႇငႃႇပေႃႇမႃးယဝ်ႉၼေႃႈ။ ၼႆႉပဵၼ်သၢမ်ၼႃႈၼႃႇ။ ယဝ်ႉ ႁဝ်းသမ်ႉပႃးမွၵ်ႇယႃႈၶဝ်ႈတႅၵ်ႇႁေ ပႃးၸေႇတၼႃႇသတ်ႉထႃႇတြႃးႁေ ပႃးၶဝ်ႈၼမ်ႉသွမ်းပၢၼ်း ဢမ်ႇၼၼ်သေၵေႃႈ ပႃးတင်းလွၵ်ႇမႆႉသႆႈတဵၼ်းႁေ မိူဝ်းႁႃၵၢတ်ႇႁႃၵျွင်း ဢမ်ႇၼၼ်ၵေႃႈ ၵႂႃႇႁႃတီႈပိူၼ်ႈထွမ်ႇလိၵ်ႈထွမ်ႇတြႃး တီႈပိူၼ်ႈႁေႃးလိၵ်ႈႁေႃးတြႃး ၵႂႃႇထွမ်ႇပေႃးလႆႈၸိုင် ၼႃႈသင်တေပေႃႇမႃးလႃႇ။ ဢေႃႈ ၼႃႈတၵႃႇၽြႃးပဵၼ်ၸဝ်ႈႁွႆး၊ ၼႃႈတၵႃႇသႃႇသၼႃႇတေႃႇၸဝ်ႈႁွႆး၊ ၼႃႈတၵႃႇမုၼ်ၸဝ်ႈႁွႆး၊ ၼႃႈတေၵႂႃႇၼိပ်ႉပၢၼ်ႇႁွႆး၊ ၼႃႈတေဢဝ်သိၼ်ဢဝ်ထမ်းႁွႆး၊ ၼႃႈလီၼႃႈထွတ်ႈၼႃႈမျၢတ်ႈႁွႆး၊ ၼႃႈၽေႃးတေပူၼ်ႉၸၢတ်ႈၵူၼ်း ႁႂ်ႈလႆႈမိူဝ်းပဵၼ်ၼႂ်းမိူင်းၼိပ်ႉပၢၼ်ႇႁွႆး၊ ၼႃႈၺၢၼ်ႇၺႃႇၼႃႈတြႃးႁွႆး ၼႆႉ ပေႃႇမႃးပဵၼ်ၼႃႈၼိုင်ႈၼေႃႈ။ ၼႆႉၵေႃႈဝႃႈ သီႇၼႃႈယဝ်ႉၼႆႉၼႃႇ၊ သီႇၼႃႈယဝ်ႉ။ ပေႃးတေႁဵတ်းဢီႈသင်ၵေႃႈ ၼႃႈတိုၼ်းပေႃႇမႃးပၼ်ႁဝ်းၵမ်းလဵဝ်ယဝ်ႉ။ ႁဝ်းတေပႃးၵွင်ႈပႃးၵၢင်ႇ ပႃးၸိူၵ်ႈပႃးမဵဝ်း ႁၢႆႉတေၵႂႃႇ ႁႅမ်ၵႂႃႇပေႃႉၵႂႃႇထုပ်ႉၵေႃႈ ၼႃႈမုၵ်ႉသူဝ်းပေႃႇမႃး။ ႁဝ်းတေၵႂႃႇႁႃလူင်းၸွမ်းၼမ်ႉၵေးလႃးၵေႃႈ ၼႃႈတမ်ႇငႃႇ။ ႁဝ်းတွၼ်ႈတႃႇတေယူႇႁိူၼ်းယူႇယေး ဢွၼ်လုၵ်ႈဢွၼ်မေး ႁဵတ်းၵၢၼ်ၵေႃႈ ၼႃႈႁိူၼ်းတႃယေးၵေႃႈ တေပေႃႇမႃး။ ပေႃးၵႂႃႇၵျွင်းၵႂႃႇၵၼ်ႇတေႃး ၽြႃးတြႃးသင်ႇၶႃႇ ၼႃႈတေႃႇၸဝ်ႈသၢမ်ပႃး ၵႂႃႇလူႇၵႂႃႇတၢၼ်းၵေႃႈ ၼႃႈၼိပ်ႉပၢၼ်ႇႁဝ်းၼၼ်ႉ ပေႃႇမႃးယဝ်ႉၼႃႇ။ ၼႃႈတၵႃႇၵျွင်း ၼႃႈၵျွင်းတၵႃႇ ၼႃႈၽြႃးတၵႃႇ ၼႃႈတၵႃႇၽြႃးပဵၼ်ၸဝ်ႈ ၼႃႈသႃႇသၼႃႇ ၼႃႈတၵႃႇသႃႇသၼႃႇ ပဵၼ်ၸဝ်ႈၼၼ်ႉ ပေႃႇမႃးၸွမ်းၵၼ်။ ၼႆႉပဵၼ်သီႇၼႃႈၵွႆးၼေႃႈ။ ႁႃႈပႃးၵမ်းၼႆႉ တေၶႆႈထႅင်ႈၵွၼ်ႇ။ ပႃးၼိုင်ႈၼႆႉ ပဵၼ်ဢီႈသင် ပဵၼ်ၽြႃးၼႃႇ။ ၽြႃးၼႆႉ ၸွင်ႇသူႁူႉၸၵ်း ႁူႉၸၵ်း တေဝႃႈၼႆ။ ၽြႃးၼႆႉ ပဵၼ်ဢီႈသင်လႃႇ။ မိူဝ်ႈလဵဝ်တႄႉ ပဵၼ်မၢၵ်ႇဢုတ်ႇၵေႃႈပဵၼ်၊ မိူဝ်ႈလဵဝ်တႄႉ ပဵၼ် ပိူၼ်ႈဢဝ်တွင်းႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်ႁိၼ်ၼေႃႇ မွၵ်ႇမႆႇႁဵတ်း၊ မႃးမိူဝ်ႈလဵဝ်တႄႉ ပိူၼ်ႈတႅမ်ႈႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်လဵၵ်းႁဵတ်း တွင်းႁဵတ်း ၸိုၼ်းႁဵတ်း လေႃႇႁဵတ်း ငိုၼ်းႁဵတ်း ၶမ်းႁဵတ်း ၸႃႉၵႂႃႇ ၸိူဝ်းၼႆႉ ပဵၼ်ၽြႃး ဢၼ်ဝႃႈၼၼ်ႉ။ ၸၢတ်ႈမၼ်းၸဝ်ႈၵူႈပွၵ်ႈတႄႉ ပဵၼ်ၵလႃးဝႃႈ ဝႃႈၼႆႁင်းၵၼ်။ ၼႆႉတႄႉ ႁူႉၸၵ်းတႄႉ ႁူႉၸၵ်းယူႇ၊ ႁူႉၸၵ်းၵေႃႈ မၼ်းပႆႇၶႅမ်ႉ။ ၽြႃးပဵၼ်ၸဝ်ႈ ပေႃးၶႂ်ႈႁူႉၸၵ်း ပေႃးၼႆၸိုင် ႁဝ်းပေႃးမႃးၼင်ႇၵၼ် ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇၼႃႇ ဝႃႈၼေႃႈ။ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇၽြႃးတေပဵၼ်ၸဝ်ႈၼႆႉ ယၢပ်ႇၼႃႇ။ ဢေႃႈ ငၢႆႈငၢႆႈ ပေႃးတႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈ၊ တႃႇတေပဵၼ်ၸဝ်ႈၽြႃးတႄႉ ငၢႆႈၼႅတ်ႈ။ ႁဵတ်းၵေႃႈပဵၼ်ဝႆႉ၊ ၸိုဝ်ႈလႄႈဝႃႈပဵၼ်လႃႇၼႆ မိူၼ်ၼင်ႇတၵ်ႉၵႃႇၶဝ် မႆႉႁုင်းၵုင်းလၢင်း ဝဵင်းမွၵ်ႇ ဢႃႇ ၵႃႈမိူင်းမွၵ်ႇမႆႇၼႃႇ ပဵၼ်ၸဝ်ႈၽြႃး ၶဝ် လူဝ်ႇလၢႆသူႇၵႂႃႇသိုဝ်ႉတီႈၶဝ်တိၵ်းတိၵ်း ၽြႃးၼႆႉ ၶဝ်ပဵၼ်ၸဝ်ႈမၼ်း ၶဝ်ၼၼ်ႉ ငၢႆႈၼႃႇ ၶႂ်ႈပဵၼ်ၸဝ်ႈၽြႃးတႄႉ ငၢႆႈၼႃႇ သိုဝ်ႉၽႂ်ၵေႃႈလႆႈၼႃႇ ၶဝ်တႄႉ ၸဝ်ႈၽြႃးတင်းဝၢၼ်ႈၼႃႇ ၶဝ်တႄႉ တႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ဢမ်ႇငၢႆႈငၢႆႈၵေႃႈၼႆႉ ပဵၼ်ၽြႃးမႃးယဝ်ႉ ပေႃးပဵၼ်ၸဝ်ႈပိူၼ်ႈသဵင်ႈသဵင်ႈ သုင်ႇသဵတ်ႈတၽုင်ႇ မိူင်းၽိဝ်ပၢင် မိူင်းသၢင်သၢဝ်းထၢပ်ႈ ႁႂ်ႈပိူၼ်ႈမႃးမီးၶူဝ်ၵၢပ်ႈ ဢိင်ပိုင်ႈၵူၺ်းလီၼႆႉ တဵမ်ၽီသၢင်သတ်းၵူၼ်းတင်းသဵင်ႈၼႆႉ တႃႇပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ငၢႆႈငၢႆႈၼေႃႈ။ ဢေႃႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ယၢပ်ႇၵႃႈႁိုဝ်ၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ပႅတ်ႉၵမ်ႇၽႃႇ 10,000 ပီမိူင်း ၵွင်ထိူင်းထိူင်းပႆႇလႆႈ သမ်ႉပၢႆႈဝႃႈႁႂ်ႈလုၵ်ႉၵွၼ်ႇ လႆႈႁိပ်ႈႁိပ်ႈဝႆးဝႆးယဝ်ႉ တွင်ႈလႆႈပဵၼ်ၽြႃးမႃး။ တေႃႇတေႃႇတေပဵၼ်ၽြႃးမႃးလႄႈ ၸုၼ်ႉၸႃႉဢီႈသင်ၵွႆးၵွႆး ယင်ႇၵပရိၸႃႇၵ ဢဝ်တူဝ်သေလႄႈလူႇ၊ ၽရိယပရိၸႃႇၵ ဢဝ်မေးသေလႄႈလူႇ၊ ပုတ်ႉတပရိၸႃႇၵ ဢဝ်လုၵ်ႈသေလႄႈလူႇ၊ ၸိတပရိၸႃႇၵ ဢဝ်ၸႂ်သေလႄႈလူႇ၊ ထႃႇၼပရိၸႃႇၵ ဢဝ်ဝၢၼ်ႈမိူင်းတိူဝ်းပဵၼ်သေလႄႈလူႇ၊ ယင်ႇၵၶၼႃႇငႃးပႃးလႄႈ လူႇတၢၼ်းတဵမ်ထူၼ်ႈယဝ်ႉ ၸင်ႇဝႃႈပဵၼ်ၽြႃးၼေႃႈ။ ပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ဢဝ်သင်ႁဵတ်းပိူင်၊ ဢဝ်ၶၼ်ႇတီႇႁဵတ်းပိူင်ယဝ်ႉၼေႃႈ၊ ဢဝ်ၶၼ်ႇတီႇႁဵတ်းပိူင်မႃးယဝ်ႉ ၸင်ႇပဵၼ်ၽြႃး။ ၽြႃးၼႆႉပဵၼ်ၽႂ်၊ ပဵၼ်ၸဝ်ႈသိတ်ႉထႃႉ၊ ၸဝ်ႈသိတ်ႉထႃႉပဵၼ်ၽႂ်၊ ပဵၼ်သိတ်ႉထႃႉၵုမႃႇရ၊ သိတ်ႉထႃႉၵုမႃႇရလုၵ်ႈၽႂ်၊ လုၵ်ႈသုတ်ႉထေႃးထၼ၊ သုတ်ႉထေႃးထၼယူႇမိူင်းလႂ်၊ ၵပိလဝတ်ႉ၊ ၵပိလဝတ်ႉမိူင်းၽႂ်၊ ဢွၼ်တၢင်းပဵၼ်မိူင်းတပႄးၸဝ်ႈယႃႇသေႇ ၵွပ်ႈပိူဝ်ႈၼႆ မၼ်းပဵၼ်ၶိူဝ်းၵလႃး ၼႆႉပဵၼ်ၽြႃး။ ၽြႃးၼႆႉ မၼ်းပဵၼ်မဵဝ်းသင်၊ ပဵၼ်မဵဝ်းၵလႃး။ ၵလႃးပဵၼ်မဵဝ်းသင်၊ ပဵၼ်မဵဝ်းတွင်းၸၢတ်ႈ။ မဵဝ်းတွင်းၸၢတ်ႈပဵၼ်မဵဝ်းသင်၊ မၼ်းမေႃလၢတ်ႈ မၼ်းမေႃလၢတ်ႈ။ တွင်းၸၢတ်ႈၼႃႇ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ မၼ်းၸဝ်ႈတွင်းၸေးၼႃႇ။ တိပၸၵ်ႉၶုၺၢၼ်ႇ တႃၸႅင်ႈလႅင်းသႂ် ႁၼ်တဵမ်တႃၽီတႃၵေႃႈၸႂ် ႁၼ်တဵမ်ၶူင်းၽီၶူင်းၵူၼ်း မီးလႂ် ႁၼ်ၽၢၼ်ႇပေႃးႁၼ် ႁၼ်ၸွတ်ႇပေႃးသဵင်ႈ။ ၵွပ်ႈပိူဝ်ႈၼႆ ၸွင်ႇဝႃႈ ၽြႃးပဵၼ်ၸဝ်ႈၼႆႉ မေႃလၢတ်ႈၼႃႇ မေႃၸွႆႈၼူၺ်ႇၼႃႇ မေႃတူၺ်းၸႂ်ၽီၸႂ်ၵူၼ်းၼႃႇ မေႃသုၺၢၼ်ႇၼႃႇ လွမ်တူၺ်း ပုပ်ႉပဝိၼိသၺၢၼ်ႇ ဢႃႇသဝၺၢၼ်ႇ ၺၢၼ်ႇတြႃး ၽြႃးပဵၼ်ၸဝ်ႈၼႆႉ မေႃၼႃႇ။ ၸွင်ႇဝႃႈ ၽီဢမ်ႇတၢၼ်ႇ ၵူၼ်းဢမ်ႇတၢၼ်ႇ သၢင်ဢမ်ႇတၢၼ်ႇ သတ်းဢမ်ႇတၢၼ်ႇ တင်းသဵင်ႈတင်းလၢႆ ပဵၼ်ၸဝ်ႈၼိပ်ႉပၢၼ်ႇတင်းသဵင်ႈဢေႃႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လိူဝ်ၽီသၢင် ၵူၼ်း ၵူၼ်းသတ်းတင်းသဵင်ႈလႄႈ ၸင်ႇႁွင်ႉဝႃႈ ၽြႃးပဵၼ်ၸဝ်ႈႁဝ်းယဝ်ႉၼေႃႈ။ တႃႇပဵၼ်ၸဝ်ႈၽြႃးတႄႉ တၵႃႇၶဝ်ၵေႃႈႁူႉလူး။ တႃႇၽြႃးပဵၼ်ၸဝ်ႈၼႆႉ မၼ်းယၢပ်ႇသေပိူၼ်ႈသဵင်ႈသဵင်ႈၼႆ။ ၵွပ်ႈပိူဝ်ႈၼႆလႄႈ ႁႂ်ႈႁူႉၸၵ်းသေၵမ်းဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇတႃႇၼႆႉႁွႆး၊ ၸုၼ်ႉၸႃးလႆႈတႃႇၼႆႉ ၸွင်ႇပဵၼ်ၽြႃးဝႆႉ၊ ၶၼ်ႇထီႇလႆႈတႃႇၼႆႉ ၸွင်ႇပဵၼ်ၽြႃးဝႆႉ။ ပိူၼ်ႈဝူၼ်ႉၸိူင်ႉၼႆ။ တၵႃႇမႃးႁဝ်းၶဝ် ၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးၶဝ် ၼႆႉပဵၼ်ပႃးၼိုင်ႈၼႃႇ ၼႆႉပဵၼ်ပႃးၼိုင်ႈ။ ယဝ်ႉ တြႃးၵမ်းၼႆႉ ႁူႉၸၵ်းလီလီ။ တြႃးၼႆႉ ပဵၼ်မဵဝ်းသင်၊ တြႃးလိၵ်ႈ ၼမ်ႉမိုၵ်ႉၼုၵ်းလႄႈ ပဵၼ်လိၵ်ႈမႃး ဢမ်ႇၸႂ်ႈ။ တြႃးၼႆႉ တြႃးၼႆႉ မီးတီႈႁဝ်းဢဝ်၊ ပေႃးဢဝ်တြႃးၵေႃႈ တေပဵၼ်တြႃးယဝ်ႉ၊ ပေႃးဢမ်ႇဢဝ်ၵေႃႈ တေပဵၼ်လိၵ်ႈယဝ်ႉ။ ၵူၼ်းႁဝ်းၵႆႉလၢတ်ႈၼႃႇမႆႈ ပေႃးပိူၼ်ႈပၢင်းၵႂႃႇထွမ်ႇၵေႃႈၼႆဝႃႈ ဢေႃႈ ႁိူၼ်းၼၼ်ႉႁိူၼ်းၼႆႉ ၶႃႈႁဵတ်းပွႆးလိၵ်ႈၶဝ်ဝႃႈ ၵႂႃႇပၢင်းသူၸဝ်ႈ ၽိတ်ႈသူၸဝ်ႈ တဵမ်ထဝ်ႈတဵမ်ၼုမ်ႇ ၵႂႃႇထွမ်ႇၶႃႈလူး။ ၵႂႃႇႁူမ်ႈလူႇႁူမ်ႈတၢၼ်းဢဝ်ၶႃႈ။ ၵေႃႈၼႆ သမ်ႇမႃႇၺႃႇ ဢူၺ်းၵေႃႉ ဢမ်ႇၼၼ်ၵေႃႈ ၺႃးပီႈၺႃးၼွင်ႉ တင်းတင်းၵႃႈလႂ်မႃး ၵႂႃႇထွမ်ႇတြႃးမႃးၶႃႈ။ ၼႆ 10 ၵေႃႉ တေမီးၼိုင်ႈၵေႃႉဝႆႉၼေႃႈ။ ပေႃးဝႃႈ ၵႂႃႇထွမ်ႇတြႃးမႃးၼႆ ၵေႃႉၼၼ်ႉ မၼ်းဢဝ်ဢႃႈၼႃႇ မၼ်းဢဝ်ဢႃႈ ဢၼ်တြႃးႁေႃးဝႆႉၼႆႉ မၼ်းဢဝ်ဢႃႈ ၵႂႃႇထွမ်ႇတြႃးမႃးၶႃႈ ၼႆ။ လဵဝ်ၵမ်းၼႆႉ ပေႃးပေႃႇမႃး မၢင်ၵေႃႉ ၵႂႃႇလႂ်မႃးၶႃႈ ၵႂႃႇထွမ်ႇလိၵ်ႈမႃးၶႃႈၼႆ။ ပေႃးထွမ်ႇလိၵ်ႈမႃးၼႆ မၼ်းဢဝ်ႁႄႈၶေႃးၵမ်းၼႆႉ မၼ်းဢဝ်ဢႃႈ ပေႃးထွမ်ႇလိၵ်ႈမၼ်းၼႆယဝ်ႉဢႃႈ တြႃးၼႆႉ မၼ်းဢဝ်ယဝ်ႉဢႃႈ မၼ်းမီးၼႂ်းၸႂ်ဢီးလႄႈ မႆႈ ဢၵျွင်းဢႃႈ လွင်ႈၵျၢင်ႉပဵၼ်ႁိုဝ် လွင်ႈၵမ်ပဵၼ်ႁိုဝ် လွင်ႈလူႇပဵၼ်ႁိုဝ် လွင်ႈတၢၼ်းပဵၼ်ႁိုဝ် တြႃးၽြႃးပဵၼ်ၸဝ်ႈ လႆႈႁေႃးဝႆႉၸိူင်ႉႁိုဝ် မၼ်းမႃးတွင်းမႃးယဝ်ႉ။ ပေႃးၵႂႃႇထွမ်ႇလိၵ်ႈၼႆ ၽွင်းပိူၼ်ႈႁေႃးလိၵ်ႈဝႆႉၼႃႇဝႆႉ မၼ်းၵႂႃႇထွမ်ႇႁိုဝ်မႃးယဝ်ႉၼႃႇ ၵႂႃႇယိၼ်းဝႆႉလူး မၼ်းဢဝ်ယဝ်ႉၼႃႇ လႆႈမႃးယဝ်ႉ တြႃးမီးယဝ်ႉၼႃႇ။ ၸွင်ႇဝႃႈ တြႃးၼႆႉ မီးတီႈႁဝ်းဢဝ်ယဝ်ႉ မီးတီႈႁဝ်းယုမ်ႇယဝ်ႉ။ ပေႃးႁဝ်းယုမ်ႇၵေႃႈ ပဵၼ်တြႃးယဝ်ႉ၊ ပေႃးဢမ်ႇယုမ်ႇၵေႃႈ ဢမ်ႇပဵၼ်တြႃးလႆႈ။ လၢတ်ႈမၢၼ်ႇမၢၼ်ႇၵၢၼ်ႇၵၢၼ်ႇ တၢၼ်ႇလႂ်ၵေႃႈ ပေႃးဢမ်ႇယုမ်ႇၵေႃႈ ဢမ်ႇၸႂ်ႈတြႃးလႆႈ။ ပေႃးႁဝ်းယုမ်ႇၵေႃႈ တေပဵၼ်တြႃးယဝ်ႉ။ ၵွပ်ႈပိူဝ်ႈၼႆ တြႃးတေႃႇၽြႃးပဵၼ်ၸဝ်ႈၼႆႉ လီယုမ်ႇသေၵမ်း၊ မဵဝ်းလီယုမ်ႇၵေႃႈ လူဝ်ႇယုမ်ႇ၊ မဵဝ်းဢမ်ႇလူဝ်ႇယုမ်ႇၵေႃႈ ယႃႇပေယုမ်ႇ။ သမ်ႉမၼ်းၼႆၼႆႉ တြႃးၼႆႉ ငၢႆႈငၢႆႈၼေႃႈ။ ၽြႃးပဵၼ်ၸဝ်ႈလႄႈ တြႃးၼႆႉ ၽႂ်ပေႃႇဢွၼ်တၢင်းဢေႃႈၼႆ ပေႃးသၽႃႇဝမၼ်းတႄႉ တြႃးပေႃႇဢွၼ်တၢင်းၽြႃး သမ်ႉပႆႇဝႃႈၵွၼ်ႇတူၺ်းလူး။ မၢင်ၵေႃႉႁေႃးၸိူင်ႉၼႆ ၽြႃးပေႃႇဢွၼ်တၢင်းတြႃး ၵေႃႈ ၵေႃႈဝႃႈႁိုဝ်။ ပေႃးတေဢဝ်ၵျၢမ်းမၼ်းဝႃႈတႄႉ တြႃးၼႆႉပေႃႇဢွၼ်တၢင်း သမ်ႉဝႃႈၼႆၵမ်းၼႆႉ ဢၵျၢမ်းဢၼ်ၸၢင်ႈၶဝ်လႆႈယိၼ်းမႃးၼႃႇ ႁိုဝ်လႄႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃႇဝႆႉတြႃးလႃႇၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇၵျၢင်ႉၸွမ်းတြႃးၼႆႉ တေပဵၼ်တႄႉၽြႃးလႆႈႁႃႉ။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၸႂ်တြႃးၼၼ်ႉ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ မိူဝ်ႈမၼ်းပဵၼ်သူႇတေႃႇၵွင်းဢလွင်းၶဝ်ၸဝ်ႈၵႃႈလႆႈသင်၊ မိူဝ်ႈတုၵ်ႉၶၸရိတႃႇၵႃႈလႆႈသင်၊ မိူဝ်ႈပဵၼ်ၶုၼ်ႁေႃၶမ်း သထေးဢၼႃႇထပိင်ႇၸ ၵႂႃႇၶူးမဵဝ်းမဵဝ်း ပေႃးဢမ်ႇႁၼ်ၸွမ်းတြႃးလႄႈ ပေႃးဢမ်ႇၵျၢင်ႉၸွမ်းတြႃးၼႆ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ ၵွပ်ႈပိူဝ်ႈဝႃႈ တြႃးၼႆႉ ပေႃႇမႃးယဝ်ႉ ၽြႃးပဵၼ်ၸဝ်ႈပေႃႇ၊ ၽြႃးပဵၼ်ၸဝ်ႈ တွင်ႈဝႃႈ တွင်းၸၢတ်ႈၼႆႉ တွင်ႈဝႃႈ လၢတ်ႈဢဝ်တြႃးၼၼ်ႉ ၶိုၼ်းလၢတ်ႈၶိုၼ်းၼႃႇ တွင်ႈဝႃႈ တြႃးၽြႃးပဵၼ်ၸဝ်ႈ တြႃးၽြႃးပဵၼ်ၸဝ်ႈ ၼႆႉတွင်ႈဝႃႈ တြႃးပွၼ်တၢင်းၽြႃး ႁႂ်ႈႁူႉၸၵ်းလီလီလႄႈ ပဵၼ်ပႃးၼိုင်ႈ ဢၼ်ၼေႃႈ။ ၼႆႉသွင်ပႃးၼေႃႈ။ ယွၵ်ႇၶိုၼ်ႈထႅင်ႈသွင်သၢမ်ပႃးၼွႆႉ။ သင်ႇၶႃႇပႃးၼိုင်ႈ ႁႂ်ႈႁူႉၸၵ်းလီလီ။ သင်ႇၶႃႇၼႆႉၵေႃႈ ဢမ်ႇတေႃႇတွင်ႇၵႂႃႇဝႃႈ။ သင်ႇၶႃႇဢၼ်ၵႂၢင်ႈၼႃႇသေပိူၼ်ႈ မီးသင်ႇၶႃႇရ။ သင်ႇၶႃႇရလႄႈ လေႃးၽသင်ႇၶႃႇရ၊ တေႃးသသင်ႇၶႃႇရ၊ မေႃးႁသင်ႇၶႃႇရ၊ ဢဝိၸ်ႉၸသင်ႇၶႃႇရ။ လွင်ႈႁၵ်ႉလွင်ႈပႅင်း လွင်ႈၶႂ်ႈလႆႈၶႂ်ႈၵိၼ် ၶႂ်ႈၵႂႃႇ ၶႂ်ႈႁူႉၶႂ်ႈႁၼ် ၶႂ်ႈႁူႉၶႂ်ႈထွမ်ႇၶႂ်ႈယိၼ်း ၶႂ်ႈမူၼ်ႈၶႂ်ႈပျေႃႇ ၸႃႉၵႂႃႇ ၸိူဝ်းၼႆႉ ပဵၼ်လေႃးၽသင်ႇၶႃႇရ လၢႆလၢႆလႄႈၵေႃႈ ႁူႉၸၵ်းလီလီယဝ်ႉ။ ပေႃးပူၼ်ႉႁဵတ်းလေႃးၽသင်ႇၶႃႇရတႃႉ တေႃးသသင်ႇၶႃႇရ မေႃးႁသင်ႇၶႃႇရလႄႈၸိုင် ၼိပ်ႉပၢၼ်ႇတေၸမ်ယူႇယဝ်ႉၼေႃႈ။ သင်ႇၶႃႇဢရိယဢုပၶဝ်တႄႉ ၶဝ်ႈမိူင်းၼိပ်ႉပၢၼ်ႇယဝ်ႉၼေႃႈ။ တႃႇဢသုပတိပၼ်ႇၼေႃႇ ၶဝ်ၶိုၼ်ႈလႆႈပဵၼ် ရႁၼ်းတႃႇသေ ၶဝ်ႈၼိပ်ႉပၢၼ်ႇသေ ပဵၼ်ၽြႃးပဵၼ်ၸဝ်ႈ ပဵၼ်သိၵပုတ်ႉထႃႉ ၶဝ်ႈၼိပ်ႉပၢၼ်ႇသေၼေႃႈ။ သင်ႇၶႃႇတႄႉ ႁေႃးတြႃးပၼ် တၢင်ၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉၵေႃႈ ပဵၼ်သင်ႇၶႃႇယူႇယဝ်ႉ။ သင်ႇၶႃႇ ဢရိယသင်ႇၶႃႇ ပုၵ်ႉၵေႃႈ သင်ႇၶႃႇ ဢုပုၵ်ႉၸၵႂႃႇ လႆႈၵျၢင်ႉလႆႈၵမ် လႆႈမီးသိၵ်ႉၶႃႇပုၵ်ႉတေႃႇတၢင်ႇ လႆႈၵေႃႈႁွင်ႉဝႃႈသင်ႇၶႃႇ။ လွင်ႈဢၼ် မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၵေႃႈ ဢိုပ်းပႆႁႃဝႆႉ ႁဵတ်းဝႆႉၵေႃႈ ပဵၼ်သင်ႇၶႃႇဝႆႉ။ ၵူဝ်မၼ်းမႅၼ်ႈလႆႈဝူၼ်ႉတူၺ်း ၽူၺ်ၽၢၼ်ႇၸဵၼ်းၸႃးၵေႃႈ ပဵၼ်သင်ႇၶႃႇ။ ႁဝ်းႁူႉၸၵ်းသေၵမ်း လႆႈပဵၼ်သင်ႇၶႃႇ ၵူႈလွင်ႈလွင်ႈယဝ်ႉ။ ၼႆႉပဵၼ်ပႃးၼိုင်ႈၼေႃႈ။ ယဝ်ႉ ၵမ်းၼႆႉ ပေႃႈမႄႈႁဝ်း ႁဝ်းႁူႉၸၵ်း ပေႃးႁူႉၸၵ်း ပေႃႈမႄႈပႃးၼိုင်ႈ ပေႃးၼႆ ၵျႃႉယဝ်ႉၼႆ တွင်းၽႂ်ႁူႉၸၵ်းၼႆ ၵမ်ႈၽွင်ႈဝႃႈ ႁူႉၸၵ်း သူပဵၼ်လုၵ်ႈၽႂ်၊ ၵဝ်ပဵၼ်လုၵ်ႈၶိင်းၸၢင်း၊ ၵဝ်ပဵၼ်လုၵ်ႈၼၢႆးၼၢင်း၊ ၵဝ်ပဵၼ်လုၵ်ႈၼၢႆးၸိုၼ်ႈ၊ ၵဝ်ပဵၼ်လုၵ်ႈၶမ်းလႅင်၊ ၵဝ်ပဵၼ်လုၵ်ႈၶိင်းသႅင်။ ၸႂ်ႈ ဢၼ်ၸႂ်ႈတႄႉ ၸႂ်မၼ်းပႆႇပဵၼ်ၶႅပ်း ၸႂ်ၽႅပ်ႉၽႅပ်ႉပႅပ်ႉပႆလူး။ ပေႃးပႆႇႁူႉၸၵ်းလီလီ ႁႂ်ႈႁူႉၸၵ်းလီလီ ၸိူင်ႉႁိုဝ်လႃႇ။ ဢေႃႈ ၵဝ်ပဵၼ်ၵူၼ်းမႃးၸၢတ်ႈၼႆႉ မိူဝ်ႈမႄႈၵဝ်တိုၵ်ႉပႃးဝႆႉ မီးယူႇၼႂ်းတွင်ႉ ဢဝ်လွင်ႈၵွင်ႉၼွၼ်းယူႇၼႂ်းပုမ် ၼၵ်းၼႃပႃးပၢၼ် မႄႈၵဝ်ပႃးၶဝ်ႈဝၢၼ်ႈဢွၵ်ႇဝၢၼ်ႈ ပႃးလုၵ်ႈပႃးၼွၼ်း ပႃးၶွၼ်းပႃးၵႂႃႇ ပႃးပႆပႃးဢႆပႃးလၢတ်ႈ တုၵ်ႉၶဢုပၢတ်ႈၼႃႈတၢင်းဝွင်ႈၵၢင် တင်ႈဢဝ်လိူၼ် 1 တေႃႇ 10 လိူၼ်။ ၼႆႉၵဝ်တေၵိူတ်ႇဝၼ်းလႂ် မႄႈၵဝ်သမ်ႉပေႃး ၸႂ်ၸပ်းၸႂ်ပဵၼ် တွင်ႉမၼ်းၵႅၼ်ႇမိူဝ်ႈလႂ်ၵေႃႈ ၶႄႉတေၵိူတ်ႇႁိုဝ် သမ်ႉပေႃးမႆႈၸႂ်ယူႇသေႇသေႇ။ ၼႆႉသေယဝ်ႉၵႃႈ သမ်ႉပႃးၵႂႃႇတၢင်းႁွင်ႇတၢင်းၸၢၼ်း ၵဝ်ယူႇၼႂ်းတွင်ႉမႃး မႄႈၵဝ် မႄႈၵဝ်ၵေႃႈ ပိူၼ်ႈႁွင်ႉဝႃႈမႄႈမၢၼ်ႈ ၸူဝ်ႈၵဝ်ပႆႇၵိူတ်ႇၼႆႉ မႄႈၵဝ်ပႃးလုၵ်ႈပႃးၼွၼ်း တုၵ်ႉၶၶၢၼ်ၸႂ် ၵူႈလွင်ႈလွင်ႈယဝ်ႉ။ ထိုင်ၵဝ်ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ပေႃးဝႃႈတႅၵ်ႇပဵၼ်ၵူၼ်းမႃးယဝ်ႉ မႄႈၵဝ်ၵေႃႈ ဢဝ်ၼမ်ႉၼူမ်းမူၼ်းသွမ်ႈပၼ် ၼႃႈ သွမ်ႈပၼ် ၼင်ႇႁိုဝ်ပေႃးၸဵဝ်းယႂ်ႇမႃးၵႃႈသုင်ယဝ်ႉ။ မႄႈၵဝ်ၵေႃႈ သွၼ်တႄႉတႄႉယဝ်ႉ သွၼ်လၢတ်ႈသွၼ်ၸႃ သမ်ႉပေႃးသွၼ်ၵႂႃႇသွၼ်ပႆ ၵူႈလွင်ႈလွင်ႈယဝ်ႉ။ တီႈမိူဝ်ႈတႄႇၸႃႉ ၵေႃႈ ၵိုင်ႇၵၢင်ႇ ၸၢင်ႈၽမ်ၸၢင်ႈၵၢၼ်း ၸၢင်ႈၵၢၼ်း ၸၢင်ႈၽမ်ၸၢင်ႈၵၢၼ်း ၶိုင်ၼၼ်ႉမႃး ၸၢင်ႈၼင်ႈ သႂ်ႇသႂ်ႇမႃး ၸၢင်ႈယၢင်ႈၸၢင်ႈပႆ ႁဵတ်းၼႆတိၵ်းတိၵ်း တေႃႇပေႃးပဵၼ်ၵူၼ်းမႃး ၵူၼ်းႁၢတ်ႈၵူၼ်းႁၢႆး မေႃလဵင်ႉၵႂၢႆးလဵင်ႉဝူဝ်း မေႃၶႂ်ႈလႆႈၶူဝ်းလႆႈငိုၼ်းလႆႈၶမ်းမႃး သမ်ႉပေႃးထိုင်ပဵၼ်မၢဝ်ႇ သမ်ႉပေႃးထိုင်ပဵၼ်သၢဝ် သမ်ႉပေႃးထိုင်ဢဝ်ၵၼ်ၼႆ။ ဢေႃႈ ၵုင်ႇၶႃႈၵျေးၸူး ပေႃႈမႄႈၼႆႉ ယႂ်ႇႁွႆး ပေႃႈၵဝ်ၵေႃႈ ႁႃမႃး မႄႈၵဝ်ၵေႃႈ လူမ်လႃး သမ်ႉပေႃးဢမ်ႇပၼ်တၢႆႁွႆး သမ်ႉပေႃးဢမ်ႇပၼ်တၢႆႁွႆး။ ဢမ်ႇၸႂ်ႈဝႃႈ ၵိူတ်ႇလၢႆလၢႆပုၵ်ႉလႄႈ မႄႈၵဝ်လုၵ်ႉၵႂႃႇ ၵဝ်ၵေႃႈလုၵ်ႉလႅၼ်ႈႁႂ်ႈ ဢမ်ႇၸႂ်ႈႁွႆး။ ၵဝ်ပဵၼ်ၵူၼ်း ဢူႈမႄႈၵဝ်လူမ်လႃး ယၢပ်ႇတၢၼ်ႇၼၢႆႉႁွႆး ယၢပ်ႇတၢၼ်ႇၼၢႆႉ။ ၵဝ်ၼႆႉ ဢမ်ႇတၢၼ်ႇႁၢႆႉတေႃႇပေႃႈမႄႈၵဝ်ဢေႈ၊ ၵဝ်ၼႆႉ ဢမ်ႇတၢၼ်ႇဝႃႈ ႁၢႆႉတေႃႇပေႃႈမႄႈ၊ ၵဝ်ၼႆႉ တၢၼ်ႇၸႂ်ယဵၼ်ၸႂ်ငႄႈ။ မႄႈၵဝ်ဝႃႈၵေႃႈ လူဝ်ႇသူႈ၊ ဢူႈၵဝ်ဝႃႈၵေႃႈ လူဝ်ႇထွမ်ႇ။ ၵဝ်တေဢမ်ႇဢဝ်ၸႂ်သွမ်ႇတေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်ၸႂ်ႁၢႆႉၵဝ်တေႃႇပေႃႈမႄႈၵဝ်၊ ၵဝ်တေဢမ်ႇဢဝ်တၢင်းပွင်တၢင်းလႃႇ တၢင်းဢႃႇၵႃႇၼႆႉ တၢင်းဢႃႇၵႃႇၵဝ်ၼႆႉ တေဢမ်ႇဢဝ်ပူၼ်ႉပေႃႈပူၼ်ႉမႄႈၵဝ်ဢေႈ။ ပေႃးဝႃႈၼႆၸိုင် ပဵၼ်ၵူၼ်းႁူႉၸၵ်း ပဵၼ်ၵူၼ်းႁူႉၸၵ်းဢေႃႈၼေႃႈ။ ၵမ်ႈၽွင်ႈၼႆႉ မၼ်းႁူႉၸၵ်းဢေႃႈၼႃႇ။ ႁိုဝ်လႄႈဝႃႈ ၵူၼ်းႁူႉၸၵ်းမီးမႃးၼႃႇ။ မိူဝ်ႈလဵၵ်ႉတႄႉ မႄႈတၼ်းဝႃႈ လုၵ်ႈၵဝ် လုၵ်ႈၵဝ် ဝႃႈၼႆ။ ယႂ်ႇမႃးၵႃႈသုင်မႃး မေႃၵႂႃႇမေႃပႆ မေႃဢႆမေႃလၢတ်ႈ လႃႇသၢတ်ႈလႃႇတွၵ်ႇလႃႇတမ် ပေႃးၸႂ်လမ်မႃး ထၢမ်ပေႃႈဢူႈၵေႃႈမီး ထၢမ်ပေႃႈမႄႈၵေႃႈမီး။ ငရၢႆးၵေႃႈ သမ်ႉပၢႆႈဢမ်ႇၵူဝ် ထၢမ်လဝ်ႈၵွၵ်းႁူဝ်မႄႈ လႆႈတိၼ်ပိတ်ႉၵေႃႈတေမီး။ ငရၢႆးၵေႃႈ သမ်ႉဢမ်ႇၵူဝ် လဝ်ႈၶၢမ်ႇဢဝ်ၵွၵ်းႁူဝ် ထၢမ်ဢဝ်လႅဝ်းၽၼ်းၶေႃးဢူႈၵေႃႈတေမီး။ ၸိူဝ်းၼႆႉ တွၵ်ႇတီႈဝႃႈ ၵူၼ်းႁူႉၸၵ်း ဢမ်ႇႁူႉၸၵ်းလႆႈ ဢမ်ႇႁူႉၸၵ်းပေႃႈမႄႈလႆႈၼေႃႈ။ ၵူၼ်းႁူႉၸၵ်းပေႃႈမႄႈၼႆႉ ပိူၼ်ႈႁူႉဝႃႈ ဢေႃႈ ၵဝ်လႆႈပဵၼ်ၵူၼ်းမႃး ထုၵ်ႇယုမ်ႇယမ်ၵၢၼ်ပေႃႈမႄႈ ၼႆ။ မၢင်ၵေႃႉမၢင်ၵူၼ်းၼၼ်ႉၼႆႉ ၵႂႃႇၵႂႃႇပႆပႆ ၸပ်းပၢၵ်ႇၼႃႈပေႃႈပၢၵ်ႇၼႃႈမႄႈ လွင်ႈယဵၼ်ယဵၼ်ၼၼ်ႉ ဢမ်ႇမီးလႃးလႃး ၵႂႃႇၵႂႃႇမႃးမႃး ပိၵ်ႉၸပ်းတိၼ်မႃးပၵ်းႁိုဝ် ၽႂ်ၸႂ်မႃးၶႅမ်ႉၶၢႆႉၼႆ ႁႂ်ႈၵေႃႈတေမီးလူးၵွၼ်ႇ တေမီးလူးၵွၼ်ႇ။ ၵေႃႈထၢင်ႇမၢင်ဝႃႈ ဢေႃႈ ၵၼ်ႇတေႃးမႄႈႁဝ်းၶႃႈ ၵၼ်ႇတေႃးပေႃႈႁဝ်းၶႃႈ ၵႃႈၼႃႈမႃးတႃ တေၼင်ႈၶူပ်းၼင်ႈၵႂၢမ်း ၼင်ႈၵႂၢမ်းၼင်ႈၵႂႃႇ ယႃႇပေထၢင်ႇတေၵိူဝ်း ပႆတၢင်းယွပ်ႇယိူဝ်းယိူဝ်း ၵေႃႈၵူၼ်းပဵင်းႁူမၼ်းလီၵူဝ် ၵူၼ်းႁဝ်းမိူဝ်ႈလဵဝ်ၼႆႉ တွင်းဝႃႈဢမ်ႇႁူႉၸၵ်းပေႃႈမႄႈ ဢမ်ႇႁူႉၸၵ်းပေႃႈမႄႈၼေႃႈ။ ပေႃးႁူႉၸၵ်းပေႃႈမႄႈၼႆႉ ပဵၼ်ၵူၼ်းယၢဝ်းၼေႃႈ။ ပေႃးပႆႇႁူႉၸၵ်းပေႃႈမႄႈၼႆႉ ပိူၼ်ႈႁွင်ႉဝႃႈယုၵ်ႉၼၢမ်ႇယၢဝ်းၵၼ်ၼေႃႈ။ ပေႃးယုၵ်ႉမၼ်းၶၢမ်ႇ မၼ်းၼမ်မၼ်းမီးၼႆၵေႃႈ တေႁၢႆလၢႆၵႂႃႇႁင်းမၼ်းယဝ်ႉ ယႃႇၵဵပ်းယႃႇၵမ်ဢၼ်ၼၼ်ႉၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ တႃႇတေႁူႉၸၵ်းပေႃႈမႄႈၼႆႉ ၵႄႇၼႃႇၼေႃႈ။ ပေႃးပေႃႈမႄႈၸၢင်ႈပွင်ႉ သမ်ႉဢဝ်သႂ်ႇၼႂ်းတွင်ႉၼႂ်းၸႂ် ၵႆႉၸႂ်လမ် ယူႇၸမ်ၵၼ် သမ်ႉပဵၼ်ယူႇၵႆၵၼ်ၼႆ။ ယူႇၸမ်ပဵၼ်ယူႇၵႆ ၵိၼ်ၶူဝ်းလႆႈ ပေႃးၶႂ်ႈၸပ်းၵၼ် ဢၢႆႈဢိူၺ်း ဢိူၺ်း မႂ်းယႃႇမႃးၶိုၼ်ႈႁိူၼ်းၵဝ် ပေႃးမႂ်းဢဝ်ၵွၼ်ႇ မႂ်းဢဝ်ၵွၼ်ႇၼႆ ပေႃးမႂ်းၼၼ်ႉ မႂ်းႁဵတ်းၼႆ ႁဝ်းဝႃႈမႂ်း ၵမ်းၶိုၼ်း ၵမ်းၶိုၼ်း ၵမ်းသင်ႇ ဢီႈမႃးႁိူၼ်းမႃး သမ်ႉဝႃႈမႂ်း ပဵၼ်ဢူႈႁဝ်းမၢၼ်ႇမၢၼ်ႇ ပဵၼ်မႄႈႁဝ်းမၢၼ်ႇမၢၼ်ႇၼႆႉ သမ်ႉပႆဝႃႈ ၵမ်းသင်ႇမႄႈမႃးလႄႈ သမ်ႉဝႃႈႁႂ်ႈလူးၵွၼ်ႇ ႁဝ်းသမ်ႉမိူဝ်းၵွင်ႈမိူဝ်းၵၢႆ ပေႃးဢူႈမႄႈႁဝ်းပဵၼ်ထပၢႆမွင်းတၢႆႁႂ်ႈလူးၵွၼ်ႇ။ ဢေႃႈ ၼႆႉ တွင်ႈတေႁူႉၸၵ်း တွင်ႈတေႁူႉၸၵ်း ႁႃႉ တၵႃႇၶဝ် သင်ၽဵင်ႇတြႃးဝႃႈၼႆ ၵူၼ်းႁူႉၸၵ်း ၼေႃႈ။ ယူႇၸမ်ပဵၼ်ၵႆ ပဵၼ်ၶူႈလႆႈ ပေႃးၸပ်းၵၼ်ၵေႃႈ သမ်ႉဝႃႈ ၶိင်းထဝ်ႈလူင်ၼႆႉ ၼၢႆးထဝ်ႈလူင်ၼႆႉ ဝႃႈႁိုဝ်ၵေႃႈ သုတ်းတီႈမၼ်း ပေႉလုၵ်ႈဢွၼ်ႇယဝ်ႉၼႃႇ ႁႅင်းသဵင်ႈယဝ်ႉလူး။ ဝႃႈႁိုဝ်ၵေႃႈ မၼ်းပေႉၵူၼ်းၼုမ်ႇယဝ်ႉၼႃႇ ၶိင်းထဝ်ႈလူင်ၼႆႉ ၸၢင်ႈပွင်ႉ ၼၢႆးထဝ်ႈလူင်ၼႆႉ ၸၢင်ႈပွင်ႉ ဢမ်ႇႁဵတ်းၼႆ တီႈတီႈတဵၵ်းတဵၵ်း ပေႃးၼႆၶွင် ယၢပ်ႇၼႃႇ ယၢပ်ႇတဵၵ်းတဵၵ်းယဝ်ႉ။ ယဝ်ႉ ၵဝ်ၼႆႉ ပေႃးၶႂ်ႈယူႇၵႆပဵၼ်ၸမ် ပေႃးၵူၼ်းႁူႉၸၵ်းပေႃႈမႄႈၼႆႉ ယူႇၵႆပဵၼ်ၸမ်ၼႃႇ။ ႁဵတ်းဝႃႈ ယူႇၵႆပဵၼ်ၸမ် ဢဝ်ၽူဝ်ၵႂႃႇၶိုၼ်ႈႁိူၼ်း ဢဝ်ၽူဝ်လႄႈ ၵႂႃႇၶိုၼ်ႈႁိူၼ်းၶိုၼ်ႈယေး ၵႂႃႇပဵၼ် ၼႃႈႁိူၼ်းၼႃႈယေး ၵႂႃႇၶိုၼ်ႈပႂ်ႉပိူၼ်ႈ ဢဝ်မေးသေလႄႈ ၵႂႃႇၶိုၼ်ႈၶူၺ်ပိူၼ်ႈ။ ပေႃးၼႆၸိုင် ဢေႃႈ ၶုၵ်းၸႂ်ပေႃႈၵဝ်တုၵ်ႉၶ မႄႈၵဝ်ၶၢၼ်ၸႂ်။ ၵၢၼ်မိူဝ်ႈလႂ် ႁဝ်းတူဝ်ႁဝ်းတၼ်းမႃးၸွႆႈပၼ်ပေႃႈပၼ်မႄႈႁဝ်း တၢၼ်ႇယေးဝၼ်းၵေႃႈ ပဵၼ်ယေးဝၼ်း၊ တၢၼ်ႇယေးဝူင်ႈၵေႃႈ ပဵၼ်ယေးဝူင်ႈ၊ တၢၼ်ႇယေးလိူၼ်ၵေႃႈ ပဵၼ်ယေးလိူၼ်။ လိူဝ်သေၼၼ်ႉ ၵႃးဢွၵ်ႇဝႃႇလိူၼ်ႁႃႈမႃး မိူဝ်းပုၵ်ႉၸေႃႇၵၼ်ႇတေႃးပေႃႈမႄႈ ၵူဝ်လႆႈၽိတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉၸိုင် ပဵၼ်ၵူၼ်းႁူႉၸၵ်းပေႃႈမႄႈ ယူႇၵႆၵေႃႈ ပဵၼ်ၸမ်ယဝ်ႉ၊ ယူႇၵႆၵေႃႈ ပဵၼ်ၸမ်ယဝ်ႉ။ ဢမ်ႇထၢင်ႇဝႃႈ သမ်ႉပေႃးယူႇၼႂ်းတၵ်းဝၵ်းၼႂ်းၶဝ်ႇၵႄႈလႄႈ ဢမ်ႇထၢင်ႇဝႃႈ သမ်ႉပေႃးၵွတ်ႇၶေႃးၵၼ်သေသေ ၵူၼ်းႁၵ်ႉၵၼ် ၸႂ်ႈၸိူင်ႉၼႆ ဢမ်ႇၸႂ်ႈၸိူင်ႉၼႆ။ ႁူမ်ႈဝႃႈ ယူႇၵၼ်ၵႆၵေႃႈ ယူႇၵႆၵၼ်တၢၼ်ႇလႂ်သေတႃႉၵေႃႈ ပေႃးဝႃႈ ၶုၵ်းၸႂ်လႆႈၼႃႈၵၢၼ်တႃငၢၼ်း ၶုၵ်းၸႂ်လႆႈလွင်ႈယူႇလီပီးသၢၼ်း လႆႈမႃးယူတ်းယႃလုမ်းလႃးၵၼ် ပေႃးၼႆၸိုင် ပဵၼ်ၵုင်ႇၶႃႈၵျေးၸူး လႆႈတွပ်ႇမႃးၼိူဝ်ၵၼ် ပေႃးၼႆၸိုင် ပိူၼ်ႈဝႃႈ ၵူၼ်းႁူႉၸၵ်းၵၼ် ၵူၼ်းႁူႉၸၵ်းၵၼ် တၵႃႇႁဝ်းၶဝ် ၼႆၸိုင် ႁဝ်းပေႃးပဵၼ်ၵူၼ်းႁူႉၸၵ်းပေႃႈမႄႈၼေႃႈၼၼ်ႉ တၵႃႇၶဝ် ဢဝ်မၵ်ႉတႃတြႃးသေလႄႈ တၢင်းဝူၺ်ႇၽၢၼ်ႇတြႃး တေႃႇၽြႃးပဵၼ်ၸဝ်ႈၼၼ်ႉ ဝူၼ်ႉသေၵမ်းၼႆႉ ပဵၼ်သိၼ်ၼႃႇႁႃႈပႃး။ ႁႃႈပႃးၼႆႉ တေၶိုၼ်ႈပႃးဝႆႉၼႃႇ သိၼ်ၼႃႇ တေၶႂ်ႈဢဝ်မိူဝ်ႈၵႆႈဢႃႈ။ ယဝ်ႉ ပႃးပဵၼ်သင် သြႃႇသမႃးၼႃႇ။ သြႃႇသမႃးႁဝ်းၼႆႉ ႁဝ်းႁူႉၸၵ်းလီလီၼႃႇ၊ ႁဝ်းႁူႉၸၵ်းၶႅမ်ႉၶႅမ်ႉ။ ၵူၺ်းၵႃႈ ၵမ်ႈၽွင်ႈ တေဝႃႈၵေႃႈ ႁဝ်းႁူႉၸၵ်း သြႃႇသူပဵၼ်ၽႂ် သိင်ႇၼ ၵၼ်ႇထ ၼၼ်ႇတ ၵႃႇဝိ ၼၼ်ႇတိ ပၼ်ႇတိ ဝိၸိတ်ႉတ သုၸိတ်ႉတ ၵၼ်ႇထလႃႇ ပိၺ်ႇၺႃႇ ၼႆ တေဝႃႈၼႆၵေႃႈ တေဝႃႈၼေႃႈ။ ၵူၺ်းၵႃႈ ၸဝ်ႈတႄႉ ၸိုဝ်ႈလႆႈႁူႉၸၵ်း ပေႃးပႆႇႁူႉၸၵ်းၵုင်ႇၼႆႉ ပႆႇႁူႉၸၵ်း သမ်ႉဢၼ်ၼႆႉၵေႃႈမႆႈ ၵုင်ႇမၼ်းဝႃႈ ပဵၼ်ၸိူင်ႉႁိုဝ်ဝႆႉ။ ဢေႃႈ မိူဝ်ႈၵဝ်တႄႇၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ ပေႃးလႆႈယိပ်းမိုဝ်းတႅမ်ႈ၊ မိူဝ်ႈၵဝ်တႄႇၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ သမ်ႉပေႃးဢဝ်သူပ်းဢဝ်ငီႈ ၶဵဝ်ႈလႆႈငီႈ ႁဵတ်းလႆႈလၢတ်ႈပၼ်ႁေႃးပၼ် ၵဝ်လႆႈႁူႉယဝ်ႉ။ ၸႂ်တၼ်ၵဝ်ၵေႃႈလႅင်းယဝ်ႉ၊ ႁူတၼ်ၵဝ်ၵေႃႈလႅင်းမႃးယဝ်ႉ၊ တႃၵဝ်ၵေႃႈ သမ်ႉပေႃးလႅင်းမႃး ႁၼ်တူဝ်ၶူတ်ႉတူဝ်ငေႃးယဝ်ႉ။ တင်ႈဢဝ်ၼႃႈမေႃးတေႃႇ ၵူႈလွင်ႈလွင်ႈၼၼ်ႉ သြႃႇသမႃးၵဝ် သင်ႇသွၼ်သုင်းမႃး ႁၼ်ပွင်ႇလႅင်းၸႅင်ႈလႅင်းၸႂ်ယဝ်ႉ။ ဢေႃႈ ပေႃးပဵၼ်ဢွၵ်ႇဝႃႇလိူၼ်ႁႃႈ ပေႃးၼႆၸိုင် လူဝ်ႇလႆႈသိၼ်ၼၼ်ႉၵၼ်ႇတေႃး သြႃႇသမႃးႁွႆႈ။ ဢေႃႈ သြႃႇသမႃးၵဝ် မီးဢလူဝ်ႇဢမႄႇၵေႃႈ လူဝ်ႇလႆႈႁဵတ်းပၼ်ၵျေးၸူး ၵူႈလွင်ႈလွင်ႈႁွႆႈ။ ၼႆႉပဵၼ်ၵူၼ်းႁူႉၸၵ်းယဝ်ႉၼႃႇ။ မၢင်ၵေႃႉ ဢမ်ႇႁူႉၸၵ်း သြႃႇသမႃးၼႆႉ ယူႇၵျွင်းလႆႈလွင်ႈယင်မႃးၵေႃႈ လွင်ႈတူၺ်းသြႃႇႁၢႆႉၼႆလႄႈ သြႃႇၵျၢမ်းၼႆလႄႈ ဢၢင်ႈမႃးၶွၼ်ႉႁႆႈပၼ်ႁႃး ပေႃးလႆႈႁွင်ႉ ႁႃးၽုၼ်ႇလုၵ်ႈယဝ်ႉငႃး ႁွင်ႉမၢင်လႄႈ ပေႃးလႆႈႁွင်ႉမၼ်းႁတ်းႁႅမ်ႁႃးႁႅင်း ပေႃးမၢင်သင်မၢင်ႁႃး လႆႈႁႃးတႃမိုဝ်းပိုဝ်ႉၼႃႈၽၢၵ်ႇၼႃႇ သမ်ႉမႃးလႄႈ ၸွင်ႇတေႁူႉၸၵ်းသြႃႇ ႁူႉၸၵ်းလႆႈ ႁူႉၸၵ်းလႆႈၼေႃႈ။ ပေႃးထၢမ်တွပ်ႇသြႃႇသမ်ႉမႃးၼႆ ပိူၼ်ႈဝႃႈၵူၼ်းႁူႉၸၵ်းသြႃႇၼႃႇ။ ပိူၼ်ႈၵူၼ်းၼႆႉ ပိူၼ်ႈဢမ်ႇတွပ်ႇသြႃႇသမ်ႉမႃး ပိူၼ်ႈဢဝ်ၵုင်ႇၵုၼ်းမုၼ်ၼေႃႈ လႆႈတၢင်ႇၼိူဝ်ႁူဝ် လႆႈပဵၼ်ၵူၼ်းႁူႉၸၵ်းယဝ်ႉ လႆႈပဵၼ်သိၼ်ၼႃႈႁႃႈပႃး ႁႃႈပႃးၼႆႉ ယဝ်ႉတီႈသြႃႇသမ်ႉမႃးယဝ်ႉၼေႃႈ။ ၼႆႉ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆး ႁၢၼ်ႉႁၢႆးသၢမ်ပၢၼ်ၸဵတ်းသႅၼ်း တင်းသဵင်ႈတင်းလၢႆ မၢႆၸႂ်ဝႆႉ သိုဝ်ႈၽႂ်သိုဝ်ႈမၼ်း ဢွၵ်ႇၵူၼ်းဢၼ်ဝႃႈၼၼ်ႉ ႁဝ်းႁူႉၸၵ်းသိၼ်ၼႃႈႁႃႈပႃးႁွႆး။ ပေႃးႁူႉၸၵ်းသိၼ်ၼႃႈႁႃႈပႃးၼႆ ပႆႇပဵၼ်ၵူၼ်းဝႃႈၼႆ ႁူႉသိၼ်ႁႂ်ႈငၢမ်း။ ၵူၼ်းလဝ်ႈၼႆႉ ႁႂ်ႈမိူဝ်ႈႁႂ်ႈႁၼ်ၸိူင်ႉထိုင်ၸိူင်ႉႁိုဝ်ၼေႃႈ။ ၼင်ႇႁဝ်းၵႂႃႇပႄႉၶႆႈလမ်လမ် ၼႆၸိုင် ဢဝ်တႃႇၼ သီႇလ မီးၸမ် ပိူၼ်ႈဝႃႈၵူၼ်းလဝ်ႈၼႃႇ။ ၼင်ႇႁဝ်းၵႂႃႇပႄႉၶႆႈၶၢဝ်ၶၢဝ် ပေႃးဢဝ်တႃႇၼ သီႇလ ၵႃႇယၢဝ်းတူဝ်ၶိင်း ၸဵမ်ၸၢႆးၸဵမ်ယိင်း ပိူၼ်ႈဝႃႈၵူၼ်းႁၢင်ႈၸႃႉ ၼေႃႈ။ ၼႆႉသတိတြႃးထွမ်ႇလီလီၼေႃႈ။ ၽူႈလႂ်ၽႂ်သေမဝ်ႇဝႃႈၼေႃႈ ၵူၼ်းလဝ်ႈၼႆႉ ႁၢင်ႈၸႃႉတၢၼ်ႇလႂ် လမ်တၢၼ်ႇလႂ် တေႃႇဢၽိထမ်ႇမႃႇၼၢင်းလမ်ၼၼ်ႉ ပဵၼ်မႄႈၽြႃးပဵၼ်ၸဝ်ႈ ဢမ်ႇၸႂ်ႈႁိုဝ်။ ၸဵၼ်ႇၸႃႇတူဝ်လီလီလႄႈ ၸႂ်မၼ်းလီ ပေႃးၵႃႈႁိုဝ်မိူင်းၵူၼ်း လွတ်ႈတြႃးၼႆႉ ၽီပေႃးလူင်းထွမ်ႇ ပေႃးတေဝႃႈ ၵူဝ်မၼ်းလမ်သွမ်ႇ ဢၽိထမ်ႇမႃႇၼၢင်းလမ် ပေႃးလႆႈၸႂ်ႈယဝ်ႉ။ ၵွပ်ႈၼႆ ၵူၼ်းႁဝ်းၼႆႉ ၵႃႈပႄႉၶႆႈၶၢဝ်တၢၼ်ႇလႂ်ၶၢဝ်လႃႈ တူဝ်မၼ်းတႄႉ ပေႃးၸႂ်ဢမ်ႇၶၢဝ်ၼႆ ၽီဢမ်ႇဝႃႈပဵၼ်ၵူၼ်းလီၼေႃႈ။ ၵွပ်ႈပိူဝ်ႈၼႆ တြႃးဢမ်ႇဝႃႈမၼ်းပဵၼ်ၵူၼ်းလဝ်ႈၼေႃႈ။ ၵူၼ်းႁဝ်းၼႆႉ မၼ်းဢမ်ႇသူႈႁူႉ ဢၵျွင်းဝႃႈ ၵဝ်ၼႆႉ ဢမ်ႇၸႂ်ႈၵူၼ်းလဝ်းႁႃႉ ၼႆၼၼ်ႉ မၼ်းလႆႈဝူၺ်ႇၽၢၼ်ႇႁၼ်ထိုင် မၼ်းလႆႈဝူၺ်ႇၽၢၼ်ႇၵႆၵႆလႄႈ ဢမ်ႇပေႃးႁူႉတူဝ်ယဝ်ႉ။ တၵႃႇႁဝ်းၶဝ်ၵေႃႈလႄႈ ၽႂ်သေမေႃဝႃႈ တဵမ်ယိင်းတဵမ်ၸၢႆး ႁႃႁၢႆသၢမ်ပၢၼ်ၸဵတ်းသႅၼ်း ပေႃးၽႂ်ၶႂ်ႈပဵၼ်ၵူၼ်းလဝ်း ပေႃးၼႆၸိုင် ႁႂ်ႈလႆႈႁူႉတႃႇၼ ႁူႉလူၺ်ႈသီႇလ ႁူႉလူၺ်ႈလွင်ႈယူႇလွင်ႈၵိၼ် လွင်ႈပႃႇလွင်ႈပႆ လွင်ႈဢၢႆလွင်ႈလၢတ်ႈ လေႃးၵဝတ်ႉ လေႃးၵဝတ်ႉ မေႃၵႃႇမေႃၵူမ်ႈမေႃၵႂၢမ်း မေႃႁႂ်ႈပေႃး ၶဝ်ႈပဵၼ်ၵၢၼ်ၵုသူဝ်ႇၼၼ်ႉ ပဵၼ်ဢၵျူဝ်းပုၼ်ႈပႃႈႁၢင်ႈတူဝ်ႁဝ်း ပေႃးၼႆၸိုင် ပဵၼ်ၵူၼ်းလဝ်းသဵင်ႈသဵင်ႈယဝ်ႉယဝ်ႉ။ ၵမ်းၼႆႉ မႄႈယဝ်ႉၼေႃႈ သီႇၼႃႈပႃး မဵဝ်းထွမ်ႇတြႃး ယႃႇထွမ်ႇၼႅတ်ႈ ယႃႇထွမ်ႇၼႅတ်ႈ ထွမ်ႇလွႆးလွႆး ထွမ်ႇလွႆးလွႆး ပွႆးပႆႇဝႆႉငၢႆႈငၢႆႈ။ မႄႈပၼ်တၵႃႇႁဝ်းၶဝ် တင်းသဵင်ႈတင်းလၢႆ ႁႂ်ႈလႆႈမီးတႃႇၼလီ မီးသီႇလလီ ၽႃႇဝၼႃႇလီ။ တႃႇၼသႃႇမိၼႃႇ သီႇလသႃႇမိ ၽႃႇဝၼႃႇသႃႇမိ မီးသၢမ်ပႃး သၢမ်ပႃးၼႃႇ။ တႃႇၼသၢမ်ပႃး သီႇလသၢမ်ပႃး ၽႃႇဝၼႃႇသၢမ်ပႃး မႃးၵိုၵ်းၵၼ်ၼႃႇ မႃးပဵၼ်ၵဝ်ႈပိူင်ၼႃႇ။ ပေႃးၵဝ်ႈပိူင်ၼႆႉ သမ်ႉတေမႃးၶႆႈထႅင်ႈလူးၵွၼ်ႇၵေႃႈမႆႈ။ တႃႇၼတႃႇသ တႃႇၼသႃႇယ တႃႇၼသႃႇမိ သီႇလတႃႇသ သီႇလသႃႇယ သီႇလသႃႇမိ ၽႃႇဝၼႃႇတႃႇသ ၽႃႇဝၼႃႇသႃႇယ ၽႃႇဝၼႃႇသႃႇမိ။ ႁႂ်ႈၽႂ်ၵေႃႈ ပေႃးပဵၼ်သႃႇမိမၼ်းၼၼ်ႉ တီႈသုတ်းမၼ်းၼၼ်ႉသေၵမ်း။ ၽႂ်ယႃႇပေဢဝ်တႃႇသႁဵတ်းႁႅင်း ၽႂ်ယႃႇပေဢဝ်တႃႇသၼၼ်ႉ ယိပ်းႁၵ်ႉႁူမ်ႇပႅင်း ဢဝ်ပဵၼ်ၵေႃႉဢူၺ်းလီ ယႃႇပေဢဝ်ၸိူဝ်းၼႆႉႁဵတ်းၼႃႇ။ ဢဝ်ပဵၼ်သႃႇမၼ်ႈ ဢဝ်ပဵၼ်သႃႇမိ ႁႂ်ႈပေႃးပဵၼ်သႃႇမိၼၼ်ႉ မၼ်းတွင်ႈၵႃႈပူၼ်ႉတၢင်းၶီ မၼ်းတွင်ႈလီၸွတ်ႇပၼ်လိုၼ်း တၵႃႇႁဝ်းၶဝ် ႁဵတ်းယူႇလႄႈ တႃႇၼတႃႇသမီးၸိူင်ႉႁိုဝ် တႃႇၼသႃႇယမီးၸိူင်ႉႁိုဝ် တႃႇၼသႃႇမိမီးၸိူင်ႉၼႆ တေၶႂ်ႈႁူႉၵွၼ်ႇၵႂႃႇ။ ပူႇတႅဝ်းၸိူင်ႉႁိုဝ်ၼႆ ပူႇၵၢင်ႉၶဝ်သမ်ႉႁွင်ႉမိူဝ်းဝႃႈၼႆ မႃးဢိူဝ်ႈ ႁဝ်းၸူးၵၼ်ဢိူဝ်ႈ ၼႆဝႃႈ။ ၽိူဝ်ႇမိူဝ်းၸူးၵၼ်ဝႆႉ ပီၼႆႉမႃး ႁဝ်းတေမႄးၵၢၼ်မႄးၵျွင်းႁဝ်း ဝႃႈၼႆမႆႈ ၸၢႆးဢိူၺ်း တႃႇၼၶၢၼ်းၵေႃႈဝႃႈ တႃႇၼၸေႇၼႃႇပျႅတ်ႈထၢၼ်းၵေႃႈဝႃႈ တႃႇၼမၶၢၼ်းၵေႃႈဝႃႈ မႃးၵေႃႈ ၸၢႆးဢိူၺ်းလႃႈ ႁိူၼ်းၼႆႉႁႃႈတွင်ႇၼႆမႃး ႁိူၼ်းၼႆႉၶၼ်ၼႆမႃး လၢတ်ႈလူင်းၵႂႃႇၵမ်းၼႆႉ သမ်ႉမီးဢၢႆႈမိူဝ်းထွမ်ႇလႄႈ သမ်ႉပဵၼ်မီးၵမ်းၼႆႉ မၼ်းၼမ်တူၵ်းႁႃႈတွင်ႇၵမ်းၼႆႉ ႁႃႈတွင်ႇဢဝ်မိူဝ်းဢၢႆႈဢိူၺ်းၼႆ ဢေႃႈ ၶႃႈမိူဝ်းထၢမ်တူၺ်း ဢေႈ ႁဝ်းၵႃႈ သမ်ႉပၢႆႈဝႃႈၼႆ ၵမ်းၼႆႉ တေလူႇလႄႈလႄႈ ၶမ်ပတ်ႉဢဝ်မိူဝ်းၽဵဝ်ႈၽဵဝ်ႈ ယေးမီးၶမ်ထၢမ်ဢႃႈ ၵူႈၵႄႈၵူႈၵၢင်ႉၶဝ်ဝႃႈႁိုဝ် ၶမ်ၼႆမႃးၵမ်းၼႆႉ ႁႃႉ ပိူၼ်ႈၵဵပ်းၵၼ်ငိုၼ်းၵျွင်းဢႃႈ သူၶႃႈ ပိူၼ်ႈၸူးၵၼ်ၶမ်ၼႆႉ ပိူၼ်ႈၸူးၵၼ်ယွၼ်းငိုၼ်း ၵႃႈႁိုဝ်လႃႇ ႁိူၼ်းႁႃးတူၵ်း 21 ဝႃႈ ႁူး ပႄႉလႆႈသႂ်ႇၼမ်လႃႇ တၢင်းလူႇၵေႃႈလႆႈမႃး ပႄႉၼမ်ႁႄႉပိူၼ်ႈ တွင်းပၢတ်ႇပေႃးမေႃယူႇၼႃႇ ႁဝ်းမီးယူႇသူပ်း လႆႈမိူဝ်းတွင်းပၢတ်ႇၼႆႉၵႂႃႇ ႁႂ်ႈၶၼ်ၼိုင်ႈၼႆလူး ႁဝ်းၼႆႉၵွႆးၵွႆး ၺႃးၵၢၼ်ယႂ်ႇႁႂ်ႈပိူၼ်ႈ ၵမ်ဝတ်ႉၼွင်မိူဝ်းၵၢၼ် မိူဝ်းတွင်းပၢတ်ႇ ၶိင်းပူႇၵႃႉပူႇၶဵမ် ဢႃႈ ၸဝ်ႈၵၢင်ႉၸဝ်ႈၵေႇ ၸၢႆးဢိူၺ်း မိူဝ်းတွင်းပၢတ်ႇၼၢႆးႁိူၼ်းႁဝ်းဝႃႈ တွင်းပၢတ်ႇႁိူၼ်း ဢေႃႈ မိူဝ်းတွင်းပၢတ်ႇၼၢႆးႁိူၼ်းႁဝ်းၸႂ်ႈ မိူဝ်းလၢတ်ႈၼၢႆးႁိူၼ်းႁဝ်း ႁႂ်ႈဝႃႈမႃးတွင်းပၢတ်ႇဝႃႈ ႁႂ်ႈမႃးတွင်းပၢတ်ႇ တႃႇႁႂ်ႈလႆႈသႂ်ႇၶၼ်ၵူၺ်းဝႃႈၼႆဝႃႈ ငိုၼ်းတၢင်းလူႇၵေႃႈယႃႇဝႃႈၼႆဝႃႈ ဢလူဝ်း မၼ်းႁိုဝ်ၸႂ်ႈဢၢႆႈ သူၼႆႉ ၵူၼ်းဝိၼ်ႇငၢႆႈဝၢႆႇလူမ်လူင် ပႆဢွင်ႇၵူၼ်းမီးတူၺ်းၵူၼ်းၽၢၼ်ၼႆႉ ၼႃႈၵၢၼ်တၢင်းငၢၼ်းၸွင်ႇမၼ်းမိူၼ်ၵၼ်ႁိုဝ်။ သူၼႆႉ တိုၵ်ႉႁႆႈၵေႃႈပႃး တိုၵ်ႉၼႃးၵေႃႈမီး ဝူဝ်းပေႃးၽူင်းႁႃး ၵႆႉပေႃးၽူင်းႁိုင်ႁိုင် ပယႃႇဝႃႈ တေလူင်းလူဝ်ႇၶိုၼ်ႈထႅင်ႈၵူၺ်း ၸိူဝ်းသူၼႆႉ ဢမ်ႇလႆႈမူႇ ဝႃႈၼႆ မၼ်းၵေႃႈတွပ်ႇႁူသွင်ႇလူင်းမႃး ဢဝ်ၵႂႃႇမႃးလၢတ်ႈထိုင်မေးမၼ်းၼေႃႈ ဢမ်ႇလႆႈဝႃႈ ဢမ်ႇလႆႈဝႃႈ တေလႆႈသႂ်ႇတၢင်းႁႃႈတွင်ဝႃႈ ပေႃးၵႆႉတွင်းပၢတ်ႇမႃးၼႆ တေသမ်ႉဝႃႈ တေလႆႈသႂ်ႇထႅင်ႈၶၼ်ၵွၼ်ႇဝႃႈ တေၺႃးထႅင်ႈ ဢူဝ်ႈ သၢမ်ၶၼ် ၵေႃႈ ပႆႇၺႃးၵေႃႈလႆႈၺႃးသၢဝ်းဝႃႈ ၶိင်းၵေႇၵေႃႈဢမ်ႇလၢတ်ႈယၢဝ်း ၵေႃႈဢမ်ႇၸၢင်ႈဝႃႈ ႁိုဝ်လူင်းမႃးယဝ်ႉ တေသႂ်ႇဝႃႈ မေးၵေႃႈဢမ်ႇတၵ်ႉသဵင် ယဵၼ်ပႅတ်ႈၵမ်းၼႆႉ ၵၢင်ၶမ်ႈမႃး ပူႇၵၢင်ႉၶဝ်သမ်ႉသေႃႇ ၶိင်းၵၢင်ႉၶမ်ႈမေႃသေႃႇၵမ်းၼႆႉ မႃးသေလႄႈ ၶိုၼ်းမႃးဝႆးဢဝ် သမ်ႉၼႆၵမ်းၼႆႉ ယူႇ ၵိုတ်းႁဝ်းၵွႆးတီႈယူႇ ၵႂႃႇမိူဝ်းသႂ်ႇသီႇႁေ မိူဝ်းလူႇမိူဝ်းလႃႇပႆႁေ ဢမ်ႇလႆႈၵမ်းၼႆႉ မၼ်းလူႇလီလူႇလႃႇႁေ မၼ်းယဝ်ႉ ပူႇၵၢင်ႉၶဝ်သေႃႇၼႃႇ သမ်ႉဝႃႈႁေၵမ်းၼႆႉ ဢဝ်မိူဝ်းလူႇလႃႇပႆႁေယဝ်ႉၵမ်းၼႆႉ လႃႇၵေႃႈလႃႇ ယွၵ်းၵေႃႈယွၵ်း ၵျၵ်ႉၵေႃႈၵျၵ်ႉ ဝႃႈၵေႃႈဝႃႈ ပႅတ်ႈၵေႃႈပႅတ်ႈ လၢႆၵေႃႈဝႃႈယဝ်ႉ ၼႆႉ တၵႃႇၶဝ် ၸဵၼ်ႇၸႃႇ တူၺ်းလီလီၼႆႉ ပဵၼ်တႃႇၼတႃႇသၵွႆး ယႃႇပေႁႂ်ႈပဵၼ်ႁႄႉၵမ်းၼေႃႈ။ ယႃႇပေႁႂ်ႈပဵၼ်ႁႄႉၵမ်း ဢဝ်တြႃး ၸဵၼ်ႇၸႃႇဝႆႉ ၼႂ်းမွၵ်ႇႁူဝ်ၸႂ်သေၵမ်း ယႃႇႁႂ်ႈပဵၼ်တၢင်းလူႇတၢင်းလႃႇ ယႃႇႁႂ်ႈမၼ်းပဵၼ်ၼေႃႈ တၢင်းလူႇတၢင်းလႃႇၼႆႉ ႁဝ်းလူႇႁႂ်ႈပႃးၸေႇၼႃႇ ႁဝ်းသတ်ႉထႃႇႁႂ်ႈပႃးလွင်ႈတၢင်းလီသေၵမ်း ၼႆႉပဵၼ်တႃႇၼတႃႇသၼႃႇ။ ယဝ်ႉၵမ်းၼႆႉ တႃႇၼသႃႇယၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ႁဝ်းတေဢႃႇသီႇၵူၺ်ႈမိူဝ်းလူႇ ပူႇႁႃႈမူးၼႆႉ လူးၵွၼ်ႇလႃႈ ပေႃးဝႃႈၼမ်ၵေႃႈ သမ်ႉၼမ်ၵႂႃႇ ႁဝ်းသမ်ႉၶႂ်ႈပၼ်သၢမ်ပေႉဝႆႉ ဢမ်ႇၶၢႆၶႃႈသၢမ်ပေႉၵူၺ်ႈၼႆႉ ဢမ်ႇၶၢႆၶႃႈယူႇသၢမ်ပေႉ ဢဝ်လူးၵူၺ်ႈလႄႈ ပဵၼ် ၵမ်းၼႆႉ သမ်ႉၶႂ်ႈၶူဝ်းၶႅင်ႇ တေၵႂႃႇၸွမ်းဢဝ်ၼႃႇ တေၵႂႃႇလွင်းမွၵ်ႇ ပေႃးၼမ်ႉထွၵ်ႇ ႁႂ်ႈလႆႈယၢမ်းၽိုၼ်ၼိုင်ႈ လႆႈၸုမ်ႇၼိုင်ႈ တေလႆႈလၢႆႈမႃးၼၼ်ႉ ၸႂ်ႈႁိုဝ်လူး။ ဢဝ်ၽူဝ်ၼႆႉ ၶူဝ်းၸပ်းတူဝ်ၼႆႉ ပဵၼ်ဢၼ်ၵဝ်ႇၼႆတႄႉ ပဵၼ်ဢၼ်ယၢႆပိူၼ်ႈၼႆ မၼ်းၵေႃႈ ယွၼ်းၶူဝ်းတီႈၽူဝ်မႃးလႃႈ ၶမ်ၼႆႉၼေႃႈ။ ၼင်ႈႁိမ်းတီႈၽႆးဝႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ ၼႆဝႃႈ သူင်ႇသိုဝ်ႉၶူဝ်းပၼ်ႁဝ်းဝႃႈသူ ၸၢင်ႈငိုၼ်းၵၼ်လႃႈ သူၵေႃႈလႆႈဢႃႈ ၸၢင်ႈငိုၼ်းၵၼ်လႃႈ သူႁူႉ တၢင်းႁဵတ်းမႃး တၢင်းႁဵတ်းမႃးႁႃလႆႈ ႁဝ်းသူၵေႃႈႁူႉလူး။ ၸဝ်ႈၵႃႈလႂ် သူၵေႃႈ ဝတ်ႉထုမီးႁိုဝ် တေႁိုဝ် တေဝႃႈ ၵႂႃႇပူႇၸေႃႇၵႂႃႇၵျွင်းၵေႃႈ သူသမ်ႉဢမ်ႇပေႃးၶႂ်ႈၼိုင်ႈၵႂႃႇၼႆလူး။ တၢင်းၼၼ်ႉတႄႉၵေႃႈ မီးတီႈမေႃႁဵတ်းမေႃႁႃၼေႃႈ ပီႈသင်တေႃႇ ပီႈသင်တေႃႇ။ ၶွင်ၵူၼ်းၸႂ်ၶၢတ်ႇၵေႃႈ ၶွင်ၵူၼ်းၸႂ်ၶၢတ်ႇ ဢဝ်ၵႂႃႇၵျွင်းမႃးၵေႃႈ ဢဝ်ၽႃႇၵၢတ်ႇတီႈမႃး ၶွင်ၸၢင်ႈပီႈႁၢင်ႈၵဝ် တၢင်းၼၼ်ႉတႄႉ။ ပေႃးမႃးတၢင်းၵၢတ်ႇတႄႉ ၸႂ်လီၼေႃႈ ဝႃႈၼႆ။ ပေႃးမႃးမိူဝ်ႈၵႂႃႇၵျွင်းမႃးၵေႃႈ မီးဝႃႈႁင်းမၼ်း တႄႉတႄႉၸဝ်ႈၼႃႇ ၶွင်ၵႂႃႇၵျွင်း ဝၢင်းတီႈၶွင်ၵႂႃႇၵျွင်း ဝႃႈၼႆ သူၵေႃႈ ဢဝ်မႃးတၢင်းၵၢတ်ႇ ဢဝ်မႃးတၢင်းၵၢတ်ႇ ႁဝ်းသမ်ႉမီးမူႇပုၵ်ႉၸွႆႇဢီး သူၶႂ်ႈႁူႉ။ ဢေႃႈ သူမီးၶူဝ်းဢၼ်တေသိုဝ်ႉပၼ်ႁဝ်းၼႆႉၼေႃႈ မီးၼႃႇ။ ႁဝ်းမႃးယူႇလူၺ်ႈသူၼႆႉ သူႁၵ်ႉႁဝ်းဢႃႈ ပီႈႁၢင်ႈတေႃႇ ၶႂ်ႈပေႃးတၼ်းႁၵ်ႉႁဝ်း ဢဝ်သူမႃး သူႁၵ်ႉႁဝ်း သူသိုဝ်ႉပၼ်ႁဝ်းလႃႇ ဢမ်ႇမီးငိုၼ်းလူး သူတေႁိုဝ် သူတေမီးငိုၼ်းမႃးလႃႇ ပီႈသင်တေႃႇၼေႃႈ မီး မီး ပေႃးသူမီးၵေႃႈလီဢႃႈ ပီႈသင်တေႃႇ ၵိၼ်ၵွၼ်ႇၶဝ်ႈလဵင်ႉၸဝ်ႉယဝ်ႉ ပေႃးၵိၼ်ၶဝ်ႈလဵင်ႉၸဝ်ႉ မိူဝ်းၼွၼ်းလဵဝ်လဵဝ်ဢႃႈ ပေႃးမိူဝ်းၼွၼ်း ပေႃးၼႆတႄႉ ၽႃႈၵွၵ်းဢၢႆႈသၢင်ႇတေႃႇၵေႃႈ ဢမ်ႇသိုဝ်ႈဢႃႈ။ မိူဝ်းၼွၼ်းတိတ်းပိင်း တႆးၼိမ်ၼိမ် ၼွၼ်းၵူမ်ႈၽႃႈပႅတ်ႈယဝ်ႉ ၵမ်းၼႆႉ ၵိၼ်ဝႆႉ ပိူၼ်ႈၵူၼ်းၸႂ်ၶၢတ်ႇ ၵိၼ်ဝႆႉ ပိူၼ်ႈသၢတ်ႇ ၵိၼ်ၵူၼ်းတၢႆ ၵမ်းၼႆႉ ၵိၼ်ဝႆႉ ၵိၼ်တီႈၼႆႈယဝ်ႉ။ လိူၵ်ႈမႃးယဝ်ႉ ဢၢႆႈသၢင်ႇတေႃႇၵေႃႈ ၶဝ်ႈႁိူၼ်းမိူဝ်းယဝ်ႉ ၵမ်းၼႆႉ ၶဝ်ႈႁိူၼ်းမိူဝ်းယဝ်ႉ ၶႃႈ ၵႂႃႇ ၶဝ်ႈမိူဝ်း ၵမ်းၼႆႉ လႆႈသိုပ်ႇၽႃႈၵႂၢမ်းဝႃႈ သူဢိူၺ်း သိုပ်ႇၽႃႈၵႂၢမ်းဝႃႈ ၵမ်းၼႆႉဢႃႈ ၽႂ်တေသိုဝ်ႈပီႈသၢင်ႇတေႃႇ ၽႂ်တေသိုဝ်ႈပီႈသၢင်ႇတေႃႇ သူဢမ်ႇသိုဝ်ႈလူး ႁဝ်းလိုမ်းဢဝ်လူး ႁဝ်းလိုမ်းဢဝ်လူး ၸၢင်ႈလိုမ်းႁႃႉ ၸၢင်ႈမႆႈၼႆႉ ၸၢင်ႈလိုမ်းႁႃႉ တၢင်းတၢၼ်ႇလႂ်ၵေႃႈ လိုမ်းၼေႃႈ ပီႈသၢင်ႇတေႃႇ တုၵ်ႉတႃႇသူၼွၼ်းၵွတ်ႇၶေႃး သေႇသေႇ တႃႇၶူဝ်းလၢႆးႁဝ်း သူတမ်းမီး သူယင်းလိုမ်းႁဝ်းလႃႈ ၸဵၼ်ႇၸႃႇၸိူဝ်းၸိူင်ႉၼၼ်။ ၸိုဝ်ႈဝႃႈႁဝ်းႁၵ်ႉၵၼ် ၸိုဝ်ႈဝႃႈႁဝ်းႁၵ်ႉၵၼ် ႁဝ်းႁၼ်ႁဝ်းႁၵ်ႉသူတႄႉ ႁဝ်းပဵၼ်ၵျေးၸူးသွင်ႇၼိူဝ်သူ ၼမ်ႉၵေႃႈႁဝ်းတၵ်း ၽၵ်းၵေႃႈႁဝ်းၵႅင် ၶူဝ်းသူၵေႃႈႁဝ်းလွႆး ဢၼ်လႂ်လႄႈ ႁဝ်းဢမ်ႇၸွမ်းၸႂ်သူ မီးတႄႉမဵဝ်း ႁဝ်းၶႂ်ႈလႆႈၶူဝ်းဢၼ်ၸိုဝ်ႈၼွၼ်ႇ ၸိုဝ်ႈဢၼ်မူၺ်ႉ ၶဵၼ်းႁူဝ်ဢၼ်ၶႅပ်းတီႈၼွၼ်ႇ တႃႇတေၵႂႃႇၸွမ်းၵႂႃႇလွင်းမွၵ်ႇၸွမ်းပိူၼ်ႈၵွႆးၵေႃႈ ႁဝ်းသမ်ႉပေႃးဢမ်ႇလႆႈ။ ႁဝ်းဢမ်ႇသိုပ်ႇပၼ်ၶူဝ်းသူၶမ်ႈၼိုင်ႈၵွႆးၵေႃႈ သူၶႂ်ႈၸလမ်ၵေႃႈ ၸလမ်လႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ။ တူဝ်ၶူဝ်းႁေႃႇၸပ်းတူဝ် မဵဝ်းဢမီႇယိင်းဢဝ်ၵူၼ်းဝႃႈ သင်ႇသင်ႇၶူဝ်းမႃး ၼိုင်ႈၸုမ်ႇၼိုင်ႈၸုမ်ႇ ပိူၼ်ႈပၼ်ၸွမ်းၵႃႈသူၵေႃႈ ၼႆႉယမ်ႉပၼ်ႁဝ်းလူး ယမ်ႉပၼ်ႁဝ်းလူး။ ႁဝ်းတႃႇၶၢမ်ႇ ပႅတ်ႈပၢၼ်သၢဝ်ႁေ မႃးယူႇလူၺ်ႈသူ 3 လိူၼ်ပိင်းပိင်း ႁဝ်းပဵၼ်သၢဝ်ဢၼ်ပႅတ်ႈပႅင် ယိင်းသမ်ႉပေႃးဢမ်ႇပၼ်ၽႂ်တီႈၽႂ်တိုဝ်ႉ မိူဝ်ႈႁဝ်းၼႆႉ ပႅင်ႇသေမတ်ႉလႄႈ ယိင်းသမ်ႉပေႃးဢမ်ႇပၼ်သင်ၶူဝ်းပႅဝ်ႈ။ မိူဝ်ႈလဵဝ်ၼႆႉ မႃးတၢႆတႂ်ႈသူပ်းသူ ယွၼ်ႉႁူႉပီႈသၢင်ႇတေႃႇ သမ်ႉႁႃၶူဝ်းဢွၵ်ႇပၼ်ႁဝ်းၼႆႉတႄႉ ႁဝ်းတႄႉ ႁဝ်းဢမ်ႇပျေႃႇလူး သူပျေႃႇၵေႃႈ ႁဝ်းဢမ်ႇပျေႃႇလူး သူသိူဝ်းၵေႃႈ ႁဝ်းဢမ်ႇသိူဝ်း။ မိူဝ်ႈၽုၵ်ႈတႄႉ ႁဝ်းမိူဝ်းယူႇလူၺ်ႈပႃႈလူၺ်ႈလုင်းႁဝ်းၶိုၼ်းၼႃႈ ပီႈသၢင်ႇတေႃႇ သူမီးၶူဝ်းၼိုင်ႈႁဝ်းၵေႃႈ ယႃႇႁႂ်ႈဝႃႈၼၼ်ၼေႃႈ ယႃႇႁႂ်ႈဝႃႈၼၼ်ၼေႃႈ။ ပေႃးသူဝႃႈၼၼ် ၼႆႉႁိုဝ်ၸႂ်လႆႈ။ သူဢမ်ႇသိုပ်ႇၽႃႈၵွပ်ႈၶမ်ၼႆႉၵေႃႈ လွင်ႈႁမ်ႉၸႂ်လမ် ႁမ်ႉၸႂ်လမ်ႁႅင်း သူၼႆႉႁဝ်း တိၵ်းတိၵ်းလႃႈ ႁမ်ႉၼႄ ႁမ်ႉၼႄ သူပဵၼ်လႃႈၼႆႉ သူပဵၼ်ပိၵ်ႉပိင်းတလိင်းပဵၼ်တၼ်ၼႆႉလႃႈ သူပဵၼ်ၼွၼ်းၵူမ်ႈၽႃႈ တင်းႁူတင်းၵိၼ်ၵႃး ပၢႆပၢႆပႅတ်ႈတင်းၶၢင်ႈသွင်ၽၢႆႇ ၸမ်တူၺ်း ၸၼ်တူၺ်းၵႃႈလႂ် သမ်ႉပေႃးမၼ်ႈတိုင်တိုင် သူၵတ်းႁႃႉ ဢမ်ႇၵတ်း ဢမ်ႇၵတ်း ပီႈသၢင်ႇတေႃႇ ဢမ်ႇၵတ်း ဢမ်ႇၵတ်း ယင်းပဵၼ်မႅတ်ႉၽႃႈၶႅမ်ႉလႃႈ မႅတ်ႉၶႅမ်ႉ မႅတ်ႉတူဝ်မႅတ်ႉၶိင်း မႄႈယိင်းၼႆႉ ထုၵ်ႇမႅတ်ႉႁၢင်ႈမႅတ်ႉၽၢင် ယင်းပီႈသၢင်ႇတေႃႇ ၸၢႆး ပေႃးသူမီးၶူဝ်းႁဝ်းၵေႃႈ မိူဝ်ႈၽုၵ်ႈၼႆႉ ႁဝ်းမိူဝ်းၼႃႈ ႁဝ်းမိူဝ်းၼႃႈ ႁဝ်းယူႇၵေႃႉတီႈယဝ်ႉ ၼွင်ႉယူႇၵေႃႉတီႈ ပီႈယူႇၵေႃႉတၢင်း ၼၢင်းယူႇၵေႃႉၽၢႆႇယဝ်ႉ ၸၢႆး ပဵၼ်ၵူၼ်းဢဝ်ၽူဝ်ၵေႃႈ ယၢမ်းၼၼ်ႉမၼ်းၸၢႆး ၸိုဝ်ႈသူတႄႉဝႃႈ သၢင်ႇတေႃႇ သၢင်ႇတေႃႇၼႆ ဢၵျွင်းဝႃႈ ဢၵျွင်းဝႃႈ ၸွမ်းၸိုဝ်ႈၸွမ်းသဵင်သူၵွႆးလူင်ၼေႃႈ။ ႁဝ်းတႄႉ ႁဝ်းထၢင်ႇသၢင်ႇထၢင်ႇမၼ်း ထၢင်ႇတေႃႇလႄႈ ႁဝ်းတႃႇဢဝ်ၸဝ်ႈၽူဝ် ၽိူဝ်ႇဢဝ်ၸဝ်ႈၽူဝ် ၶိုၼ်းႁူဝ်ၵေႃႈပဵၼ်ၶိုၼ်း ႁဝ်းလႆႈဢဝ်မႃး ၶိုၼ်းၵေႃႈပဵၼ်လႆႈဢဝ်မႃး သိုဝ်ႈၵေႃႈပဵၼ်လႆႈဢဝ်မႃး ၵွႆပၢႆဝၢႆးမႃး သမ်ႉတေလႆႈၶိုၼ်းမိူဝ်းပဵၼ်လၢႆလၢႆ ႁဝ်းတေဢၢႆပိူၼ်ႈယဝ်ႉ ပီႈသၢင်ႇတေႃႇ ၸၢႆးဢိူၺ်း။ မိူဝ်ႈၽုၵ်ႈႁဝ်းမိူဝ်းၼႃႈ ယၢပ်ႇတေယိပ်းႁဝ်းလႃႈ ႁဝ်းတႄႉ ဝႆႉၵတိလီလီ ၶမ်ႈၼႆႉတႄႉ ႁဝ်းဢမ်ႇယိပ်းၵၼ်ၼေႃႈ ပီႈသၢင်ႇတေႃႇ။ ႁဵတ်းၼႆလႃႇ ၶမ်ႈၼႆႉ ဢလူဝ်ႇ ႁဝ်းၵတ်းယႂ်ႇလူင်ၼႆႉ ႁဝ်းၵတ်းယႂ်ႇလူင် ၵတ်းၵေႃႈၼွၼ်းၵွႆးသူလႃႈ သူဢဵတ်းလူႁဝ်းဢႃႈ ပေႃးသူဢဵတ်းလူႁဝ်းၵေႃႈ ႁဝ်းတေတွပ်ႇတႅၼ်းသူၼႃႇ၊ ပေႃးသူဢမ်ႇဢဵတ်းလူႁဝ်းၵေႃႈ ဢမ်ႇတွပ်ႇတႅၼ်းသူလႆႈ ပီႈသၢင်ႇတေႃႇ။ ပေႃးဢဵတ်းလူသူ ဢမ်ႇတေႁိုဝ်လႃႇ၊ သိုဝ်ႉၶူဝ်းပၼ်ႁဝ်းလႄႈ။ ပေႃးသူသိုဝ်ႉၶူဝ်းပၼ်ႁဝ်းလႄႈ တေဢဝ်ၵႂၢမ်းၸႂ်သူဝႃႈလႃႇ။ ၽႃႈၼႆႉ ပိုတ်ႇၵေႃႈ တေယုၵ်ႉမႃးၵွႆး ပေႃးသူသိုဝ်ႉပၼ်ႁဝ်း၊ ပေႃးသူသိုဝ်ႉၶူဝ်းပၼ်ႁဝ်း ၶႂ်ႈလႆႈသိၼ်ႈလဝ်းလႄႈ သိုဝ်ႉမွၵ်ႇ ႁေ ၼၼ်ႉၵေႃႈ တၢင်းၶဵၼ်ႁူဝ် ဢၼ်ၶႅမ်ႉၶႅမ်ႉၼႆတႄႉ ဢမ်ႇၸၢင်ႈဝႃႈၼႃႇ ၽႃႈၼႆႉ တေယုၵ်ႉတၢင်းသူၵႂႃႇ။ မိူဝ်ႈလဵဝ်ၼႆႉတႄႉ ပေႃးသူဢမ်ႇသိုဝ်ႉပၼ်ႁဝ်းၼႆတႄႉ ယႃႇပေၵိူဝ်းလႃႈ တေႃႇႁဝ်းမိူဝ်း သူဢမ်ႇလႆႈယိပ်းၼိူဝ်ႉႁဝ်းထႅင်ႈ ဢဝ်ပီႈသၢင်တေႃႇ။ ဢမ်ႇၸၢင်ႈႁဵၼ်းၵၼ်လႆႈလူး။ ၵႃႈၵူႈပိူၼ်ႈ ၵႃႈၵူႈၵေႃႈ သမ်ႉၵူႈၼီႈလူး။ ၵႃႈၸိူဝ်းၵေႃႈ ၵႃႈၸိူဝ်းၵေႃႈ ပဵၼ်ၼီႈယူႇလူး။ တၢင်းၶၢႆသူဢမ်ႇမေႃႁၢင်ႈဢိတ်းႁႃႉ၊ ဢမ်ႇမေႃႁၢင်ႈလူး တၢင်းၶၢႆၼႆႉ။ တၢင်းၶၢႆၼႆႉ တိုၼ်းမေႃဢိတ်းႁႃႉ၊ မေႃဢိတ်း။ ဢၼ်သၢင်ႇတေႃႇမႃး ဢီႈသင်ၵေႃႈ ၵူၺ်းလႃႈ ဢၼ်သၢင်ႇတေႃႇၼၼ်ႉ ပဵၼ်ဢီႈသင်ဢႃႈ ဢၼ်သူဝႃႈသၢင်ႇတေႃႇၼၼ်ႉ ၸိုဝ်ႈၵေႃႈ လူင်သၢင်ႇတေႃႇ။ ဢေႃႈ ပေႃးမီးၸိုဝ်ႈၵေႃႈ လႆႈၵိၼ်ၼေႃႈ မဵဝ်းၼႆႉၼေႃႈ။ ၶဝ်ႁူႉ ၸဵမ်ၸႃႉတႄႉ သူၵေႃႈ ဢၼ်ပိူၼ်ႈဝႃႈ ဢၢႆႈငိုၼ်းဝႃႈ ၵႂႃႇၸၢႆႇဢဝ်တူဝ်ၸၢႆႇတွင်းလႆႈႁိုဝ်။ ဢၼ်ပိူၼ်ႈဝႃႈ ဢၢႆႈၶမ်းဝႃႈ ႁိဝ်းၶိင်းၶၢႆ ပိူၼ်ႈသိုဝ်ႉလူး သူၵေႃႈ ၼႆႉၵေႃႈ သၢင်ႇတေႃႇၼႆႉ ၶႄႇၸွမ်းၸိုဝ်ႈၸိူဝ်းၼၼ်ႉဝႆႉၵေႃႈယူႇ။ ပေႃးဝႃႈၼၼ်ၵေႃႈ လီယဝ်ႉယဝ်ႉ လီယဝ်ႉယဝ်ႉ။ သူတႄႉ သၢင်ႇတေႃႇမႃး 3 လိူၼ်ယဝ်ႉ ပိင်းပိင်းဢႃႈ ၸၢတ်ႈၶႃႈၼၢင်းၼွင်ႉသႅင်ယိင်း သုၵ်ႉယၢတ်ႇၸၢၼ်သၢဝ်ဢၼ်ၼႃႇ။ ၵမ်းၼႆႉတႄႉ ပဵၼ်မႄႈႁၢင်ႉမႂ်ႇယဝ်ႉ။ ယႃႇပေၸႂ်ယႂ်ႇႁဝ်းလႃႈ ပီႈသၢင်ႇတေႃႇ သၢင်ႇတေႃႇပၢႆးသူလႃႈ။ ဢမ်ႇၸၢင်ႈၶၢႆသင်တႄႉ သူၶႂ်ႈႁူႉ။ မွင်ႈၵေႃႈငူင်ႈ ဢိူဝ်ႈ ဢီႈသင်၊ မွင်ႈၵၢင်ငၢင်ႈ ဢိူဝ်ႈ ဢီႈသင်၊ ဢီႈသင်ၼႆႉ ဢမ်ႇၸၢင်ႈၶၢႆသင် ဢမ်ႇၸၢင်ႈၶၢႆသင်ၼႆႉ သူပႅတ်ႉသူလႅၼ်ႁဝ်းလူင် ဢီႈသင်ၼႆႉ မွင်ႈၵၢင်ငၢင်ႈ ဢိူဝ်ႈ မွင်ႈၵေႃႈငူင်ႈ ဢိူဝ်ႈ ဢီႈသင် မွင်ႈၵေႃႈငူင်ႈ ၵၢင်ငၢင်ႈ ဢိူဝ်ႈ ၶၢႆမၢၵ်ႇၵႅင်းၼႆႉႁႃႉ တႄႉ မဵဝ်းပေႃးၶၢႆ မဵဝ်းပေႃးၵႃႈၶိင်ၵႃႈသိုဝ်ႈ ဢမ်ႇၸႂ်ႈၵူၼ်းငိူဝ်ႈ ၶၢႆမၢၵ်ႇၵႅင်းလႄႈ သိုဝ်ႉၶူဝ်းၼႆႉ မႃးၼႃႈ ၶၢႆၼမ်ၼႆႉၼေႃႈ ၶၢႆၼမ် ပိူၼ်ႈသိုဝ်ႉၼမ်ၼႆႉဢေႃႈ။ ပေႃးၶၢႆမွင်ႈၵၢင်ငၢင်ႈ ပဵၼ်ပိူၼ်ႈသိုဝ်ႉဢေႃႈ၊ ပေႃးၶၢႆမွင်ႈၵေႃႈငူင်ႈ ပိူၼ်ႈသိုဝ်ႉဢေႃႈ။ ဢၼ်မွင်ႈၵေႃႈငူင်ႈ လိူၼ်မူၼ်းၼႃႇ ၸႂ်ႈ၊ လိူၼ်လွင်ႈႁႃႉ ၸႂ်ႈ၊ သဵၼ်ႈတၢင်းၵူတ်ႉႁႃႉ ၸႂ်ႈ။ ယင်းလႃႈ ဢမ်ႇႁူႉလူး ဢမ်ႇႁူႉတႄႉလူးဢေႃႈ။ ႁူႉတႄႉ ဢမ်ႇႁူႉ ႁူႉတႄႉ ဢမ်ႇႁူႉ။ မၼ်းၶႂ်ႈဝႃႈ မၼ်းၶႂ်ႈဝႃႈၼႃႇ မၼ်းၶႂ်ႈဝႃႈၼႃႇ မၼ်းၶႂ်ႈလၢတ်ႈၼႃႇ ဢမ်ႇႁူႉတႄႉ။ ပေႃးႁူႉၶဝ်ဝႃႈၵၼ်ၼေႃႈ ယင်းဢႃႈ သုမ်ႇတွၼ်ႈမေႃယူႇၵျွင်းၼၼ်ႉ တၢင်းပႃႇလိသုမ်ႇႁူႉဢေႃႈ။ ဢေႃႈ တူဝ်ပဵၼ်ႁဝ်းၼႆႉ လီၼႃႇ တမ်ႈတွၼ်ႈပဵၼ်ၼႆႉ ပွၵ်ႈလႃႈ ၶွင်ပႃႇမီးၵႃႈလႃႈ ႁဝ်းၵေႃႈႁူႉ ပႃႇလိမီးလႃႈပုၼ်ႉၼႃႇ ပႃႇလိသုမ်ႇႁူႉဢႃႈ ႁူႉ ႁူႉ မွင်ႈၵၢင်ငၢင်ႈၵေႃႈႁူႉဢႃႈ ႁူႉ မွင်ႈၵေႃႈငူင်ႈၵေႃႈႁူႉဢႃႈ ႁူႉ မွင်ႈၵၢင်ငၢင်ႈမတ်ႉတလၢင်း မွင်ႈၵၢင်ငၢင်ႈမတ်ႉတလၢင်း မွင်ႈၵေႃႈငူင်ႈႁႃႈၵေႃႈငူင်ႈ ၶၢႆၼၼ်ႉဢေႃႈ ၶၢႆၼၼ်ႉဢေႃႈ ဢေႃႈ မွင်ႈၵေႃႈငူင်ႈ ဢၼ်ႁႃႈၵေႃႈငူင်ႈ မွင်ႈၵၢင်ငၢင်ႈမတ်ႉတလၢင်း ႁဝ်းၵူႈၶမ်ႈၵူႈဝၼ်းႁႃႉ ၼၼ်ႉၼေႃႈသူ ပေႃးထၢင်ႇႁၵ်ႉၵၼ်တႄႉ ၶၢႆၵၢႆးလူင်ၼႆႉႁႃႉ တႄႉ ႁႂ်ႈ ပေႃးၶၢႆၵၢႆးဢဝ် ႁဵတ်းတဵဝ်းသင်ႁဵတ်းၼႃးလႃႇသူ ဢဝ်မီးၸူႉၶႂ်ႈၶႅင်ၼႃးဝႆႉလူး ႁဝ်းၵေႃႈလၢတ်ႈသူၼႃႇ မိူဝ်ႈယၢမ်းၼၼ်ႉ ပေႃးတူၺ်းၼႃႈ ပေႃးတူၺ်းႁဝ်းတႄႉ တၢၼ်ႇလီ လီဢဝ်လုၵ်ႈဢဝ်မေးဝႃႈ၊ ပေႃးမႃးတူၺ်းၼႃႈႁိူၼ်းတႃယေးတႄႉ ဢမ်ႇလီဢဝ်မေး၊ ပေႃးမႃးတူၺ်းၼႃႈႁိူၼ်းတႃယေး သမ်ႉလီဢဝ်မေး ဝႃႈၼၼ်။ ၵွပ်ႈပိူဝ်ႈႁဝ်းမီးၼႃးမီးၵႂၢႆးၼႆ ႁဝ်းဢမ်ႇလၢတ်ႈသူႁိုဝ်။ ႁေး ၶၢႆတိၵ်းတိၵ်းဢႃႈ။ ပေႃးၶၢႆ ဢမ်ႇၸၢင်ႈတေဢဝ်ႁဵတ်းၼႃးလႃႇသူ၊ ၵူဝ်ဢိုပ်းၶဝ်ႈ။ ၵိၼ်ၸၢင်ႈပိူၼ်ႈၼေႃႈ။ ၼႃးပိူၼ်ႈၼမ်ၵႃႈႁိုဝ်မိူင်းၵူၼ်း၊ ၵေႃႉၶၢႆၶၢႆ ၵူၼ်းၸၢႆးၵေႃႈပႅတ်ႇပႅတ်ႇ မႄႈယိင်းၵေႃႈပႅတ်ႇပႅတ်ႇ ႁိုဝ်လႃႇ တွင်းသုမ်းႁိုဝ်၊ သွင်ၵေႃႉဢမ်ႇလႆႈဝၼ်းတၢင်းတၢင်းႁိုဝ်၊ လူဝ်ႇဝႃႈႁင်။ ပေႃးသူဢိုပ်းၶဝ်ႈသမ်ႉလႄႈ ႁဵတ်းမေးသၢင်ႇတေႃႇ ဢိုပ်းၶဝ်ႈသမ်ႉလႄႈ ဝၼ်းၼႆႉ ၺႃးသၢင်ႇတေႃႇ ဢိုပ်းၶဝ်ႈၵေႃႈ လႆႈဝၼ်းၼႆႉယဝ်ႉ။ ပေႃးႁဝ်းတွင်းမႆႈၶဝ်ႈ ၶဝ်ႈၵၢတ်ႇၵၢတ်ႇ တွင်းပိူၼ်ႈႁူႉႁဝ်း၊ ပေႃးၶူးႁဝ်းယွၵ်းႁႂ်ႈၶဝ်ႈၵၢတ်ႇၵၢတ်ႇ ပိူၼ်ႈႁူႉၸၵ်းႁဝ်းၵမ်းလဵဝ်ႁိုဝ်။ ဢီႈၼၼ်ႉဢေႈ ၶူင်းယွၵ်းဢေႈ သိၼ်ပွင်ႇဢေႈ သိုဝ်ႉၶွင်ၵေႃႉၵဝ်ႇဢႃႈ သိၼ်လၢႆးမႃးႁဝ်းၵေႃႉၼိုင်ႈမႃးတိၵ်းတိၵ်း ပဵၼ်မေးၽႂ် မေးဢၢႆႈသၢင်ႇတေႃႇ တေႃႇသူထႅမ်တေမီးသေလႄႈႁိုဝ်။ ပေႃးလႆႈၼိုင်ႈၶူဝ်းမႂ်ႇ ပေႃးလႆႈတႅမ်ႈလႆႈၵိၼ်ၶဝ်ႈဢိတ်းၵေႃႈ ၶဝ်ႈၵၢတ်ႇၵၢတ်ႇၼႆ ဢိင်ၸွမ်းမႆႈၶဝ်ႈယင်းမႃး တေႃႇၽႂ်ဝႃႈႁိုဝ်ၵေႃႈ တေႃႇပေႃးၵႅၼ်ႇလိမ်ႇၵႅၼ်ႇလိမ်ႇ လႆႈၵိၼ်ဢိတ်းၵေႃႈ တေႃႇပိူၼ်ႈဝႃႈႁဝ်း မၼ်းတွင်ႈမႆႈၶဝ်ႈမႃးၵၢတ်ႇသွင်ပႃးၵေႃႈ ပေႃးၶူဝ်းယွၵ်းၵေႃႈ ၶူဝ်းယွၵ်းလႅင်းမႃးၵၢတ်ႇၼႆ ယင်းပိူၼ်ႈဝႃႈၼႆ ႁဝ်းသူၶႂ်ႈႁူႉ။ ပေႃးသူဢမ်ႇႁၵ်ႉႁဝ်းၵေႃႈ ပေႃးသူဢမ်ႇဢဵတ်းလူၸႂ်ႁဝ်းၵေႃႈ ႁဝ်းမိူဝ်းဢိူဝ်ႈ။ ၵူၼ်းႁဝ်းၼႆႉ ဢဝ်ၸႂ်ဢဝ်ၵူဝ်ဝႃႈ ၼင်ႇႁိုဝ် သမ်ႉပေႃးလႆႈၼိုင်ႈၵိၼ်လီၵိၼ်လီတူၺ်းႁိုဝ် ပေႃးဢမ်ႇလႆႈၼိုင်ႈလီၵိၼ်လီၵေႃႈ ႁဝ်းမိူဝ်းဢိူဝ်ႈ။ သူၶၢႆၵၢႆးႁိုဝ် ပေႃးသူၶၢႆၵၢႆးတႄႉ ၶႂ်ႈယၢႆႉၵေႃႈလႆႈယၢႆႉလႄႈ ၶႂ်ႈၶူပ်းၵေႃႈလႆႈၶူပ်းလႄႈ။ ၶႂ်ႈသူၵ်းသူၶမ်ႈဝႃး ယင်းပႆႇႁၢႆလီလူး။ ဢဝ်သူဝႃႈ ပေႃးၶၢႆၵၢႆးတႄႉ ယၢႆႉၵေႃႈလႆႈ ၵေႃႈလႆႈတႄႉလႄႈ ၵေႃႈလႆႈၼႆႉ ဝႃႈၼၼ်ၼေႃႈ။ တမ်းၸႂ် တမ်းၸႂ်လႃႈ။ ၵၢင်ၶမ်ႈတေႃႇၵၢင်ၼႂ် ၼွၼ်းၵႂႃႇယဝ်ႉဝႃႈ သူဝႃႈလႃႈ။ ပေႃးသူဢမ်ႇၶၢႆၵၢႆး ယၢၵ်ႈၵေႃႈ သင်တေလႆႈယၢႆႉ ဢဝ်တေၵၢႆႇၶၢႆၵၢႆးယူႇ။ ဢႃႈ ၸၢႆးၼႆႉ မၼ်းပဵၼ်မၢၵ်ႇတႃပေႃႈမႄႈႁဝ်း သူၶႂ်ႈႁူႉ။ မၢၵ်ႇတႃပေႃႈမႄႈသူတၢႆ မေႃၵႃႈလႂ်။ မၢၵ်ႇတႃပေႃႈမႄႈသူၼႆႉ ၵိုင်ႇၵၢႆႇတူဝ်ၵူၺ်းလႃႈ။ မၢၵ်ႇတႃသႃသွင်ၵေႃႉ မီးသီႇၶွၼ်ႈ တႄႉမီးသီႇတူဝ်ၼေႃႈ။ မၼ်းပဵၼ်ပုၼ်ႈပေႃႈမႄႈႁဝ်း မၼ်းဢဝ်ၵႂႃႇ မၼ်းပၼ်ႁဝ်း ပေႃးပၼ်သူၵေႃႈ ၶၢႆလဵင်ႉႁဝ်းလႄႈ။ ပေႃးသူၶၢႆလဵင်ႉႁဝ်းၵေႃႈ ဢဝ်မိူဝ်းဢိင်ႁူႉ။ မၼ်းႁႅင်းတူဝ်ယႂ်ႇၼႃႇၼႆႉ။ ပေႃးတူဝ်ယႂ်ႇၵေႃႈ ၶၢႆတူဝ်ယွႆႈ။ ၶၢႆတူဝ်ၸွႆႉတူဝ်ၵူမ်းမၼ်းၼၼ်ႉ။ ယႃႉၶၢႆၼႂ်းၵၢတ်ႇ တေၶၢတ်ႇလီမႃးၵႃႈႁိုဝ်။ ၼၼ်ႉမၼ်းယၢပ်ႇတႄႉ။ ၵေႃႈဢမ်ႇၶၢႆၵႂၢႆးႁဝ်းၼႆႉ ပၼ်ႁဝ်းယၢႆးၼႆႉ။ ယၢႆး ၵေႃႈဢမ်ႇၶၢႆၵႂၢႆးၼႆႉ ပၼ်ႁဝ်းတိူဝ်ႉၼိူဝ်ႉ သုမ်ႇပၼ်ႁဝ်းယိပ်းၼႆႉ။ ယိပ်း ၵေႃႈဢမ်ႇၶၢႆဢုတ်ႉၸႃႇၼႆႉ တေဢမ်ႇပၼ်ႁဝ်းၼွၼ်းလူၺ်ႈသူဝၼ်းၼႆႉ။ ဝႃႈၼၼ်ၵမ်းလဵဝ်။ သုမ်ႇႁၵ်ႉယဝ်ႉဝႃႈ ပေႃးတၼ်းႁၵ်ႉႁေ တေၶၢႆၵႂၢႆး။ ၸႂ်ႈၸိုင်ႁၵ်ႉၵူၼ်းၸၢႆး တေဝႃႈတေၶၢႆတီႈလႂ်ယိုင်။ ၶၢႆၵေႃႈၶၢႆလႄႈ မၢၵ်ႇတႃမႄႈ တွင်ႇမႄႈတေမႃးထၢမ်ၸႂ် မၢၵ်ႇတႃဢူဝ်း တွင်ႇဢူဝ်းတေမႃးႁၼ်ၸႂ် ၶၢႆ ၽူႈၼၼ်ႉၵေႃႈ ဢၼ်ၼႆႉၶၢႆတႄႉ ၶၢႆဢႃႈ ၶၢႆတႄႉတႄႉ ၶၢႆဢႃႈ။ ပေႃးသူၶၢႆၼႆ သူတေသိုဝ်ႉဢၢင်ႈပၼ်ႁဝ်းဝႆႉၵူၺ်းလႃႈ။ သိၼ်ႈတူင်ႇ သိူဝ်ႈ ၶဵၼ်းႁူဝ် ၶႅပ်းတိၼ် လိူဝ်ၼၼ်ႉ သူဢမ်ႇလူဝ်ႇႁၢင်ႈလႃႈ။ သိၼ်ႈသွင်ၽိုၼ် သိူဝ်ႈသၢမ်ၽိုၼ် ၶဵၼ်းႁူဝ်သွင်သဵၼ်ႈ ၶႅပ်းတိၼ်ၵူင်ႈ လိူဝ်ၼၼ်ႉ ပွင်ႇလိူဝ်ၼႆႉၵေႃႈ သိုဝ်ႉမွၵ်ႇ သိုဝ်ႉဝႅၼ် ၼမ်ႉပႃႇၼႆႉ ၵၢၼ်းသႅင်ၼႆႉ သလႃႇသွႆးၵူင်းတႄႉ ပေႃးတႄႉၵေႃႈဢဝ် ပေႃးဢမ်ႇတႄႉၵေႃႈဢမ်ႇဢဝ်။ ပုၼ်ႈႁဝ်းလူမ်ႉသဵင်ႈယဝ်ႉႁႃႉ။ သူတေၵွၼ်းၸၢႆးၼႃႇ သိုဝ်ႉ သိုဝ်ႉ သူတေမီး သိုဝ်ႉ ႁၢင်ႈၶိူင်ႈတႃႇလႂ် သူပေႃးမီးမေးယဝ်ႉလူး သူတေႁဝ်းပဵၼ်မေးသူဝႃႈၼႃႇ။ သူၵေႃႈမီးၽူဝ်ယူႇ ႁၢင်ႈၶိူင်ႈတေႃႇၶႃႈလႃႈ ႁၢင်ႈၶိူင်ႈတေႃႇသူၼေႃႈ။ ပေႃးၼိုင်ႈၶူင်းႁၢင်ႈလဝ်ႈၼႆႉၼႆႁႃႉ ပေႃးၶဝ်ႈၵၢတ်ႇၵႂႃႇမီးၽႂ်ၼႆ မႄႈသၢင်ႇတေႃႇၼႆႁွင်ႉ ပိူၼ်ႈဢလူဝ်းၼေႃႈၼႆ ပေႃးမီးယိင်းႁၢင်ႈလီ ပေႃးမီးယိင်းလႆႈၶူဝ်းၼိုင်ႈၶူဝ်းၶႅမ်ႉၼႆ ပဵၼ်သီႇရိၽူႈသူ ပဵၼ်သီႇရိၽႃႇ ပဵၼ်သီႇရိသူၵေႃႉလဵဝ်ၵူၺ်းဢမ်ႇၸႂ်ႈ။ မိူဝ်းၼႃႈထႃႈပၢႆ ပေႃးတၢႆတႄႉသူၼႆ မိူဝ်ႈမႄႈၵေႃႉၼၼ်ႉၵေႃႉၼႆႉ မၼ်းႁၵ်ႉၸႃႉလွင်ႈ ဢဝ်လႆႈဢိတ်းၶဝ် ပေႃးဢဝ်ၼႆ ငၢႆႈငၢႆႈ လႆႈပျေႃႇ လႆႈၼိုင်ႈလီ ၼႆ မႄႈၵေႃႉၼၼ်ႉၵေႃႉၼႆႉ ႁၵ်ႉမႃးလူင်ၼႆ ၶဝ်ပဵၼ်သီႇရိသူဝႆႉဢၼ်တၢင်ႇ ၸႂ်ႈႁိုဝ်။ ၼၼ်ႉလႄႈ ၼၼ်ႉလႄႈ ပုၼ်ႈႁဝ်းတႅမ်ႈၼိုင်ႈဝႃႈၼၼ်ၼေႃႈ မႄႈၵူၼ်းၸၢႆးၼႆႉ ထၢမ်ၼိုင်ႈသူၶႂ်ႈႁူႉ ၵေႃႈၼၼ်ႉၵေႃႈဝႃႈ သူလဵၵ်ႉၶၢႆႁူဝ်ၵႂၢႆးသူမႃးၽူၵ်ႇၵႂႃႇ ဝႃႈသူၵႂၢႆး ဝႃႈသူၶၢႆၵႂၢႆး ၶၢႆယၢႆးၵႃႈလႂ် ယၢႆးၶႂ်ႈၶူပ်းၵႃႈလႂ်ၶူပ်း တႄႉသူတႄႉၵၢၼ်သူသဵင်ႈသဵင်ႈဢၼ်ၼေႃႈ ၵမ်းၼႆႉတႄႉ ယိၼ်းၼင်ႇမၼ်းပၼ်ၼင်ႇပပ်ႉ ဢဝ်ၵၢင်ႈဢလၢင်းၵပ်းပီႈသၢင်ႇတေႃႇၶဝ်ႁၵ်ႉဝႃႈလႃႈ မၼ်းပဵၼ်ႁႅင်းဢၼ်ၵမ်းၼႆႉ ႁႄႈလူဝ်း မႆႈဝႃႈမႆႈတဵမ်ၵႆႉမႃးၼႆလူးမေႃႈ ႁႃႉ မႆႈတေႁဵတ်းၼေႃႈဢေႈ မႆႈတေႁဵတ်းၼေႃႈဢေႈ ဝႃႈၼႆၵမ်းၼႆႉ ႁဝ်းဝႃႈၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးႁဝ်းၼႆႉ ပေႃးမေႃသတိသဵၼ်ႈၸႃႉ ပေႃးမီးယိင်းၶူဝ်းယွၼ်းၶူဝ်းမႃး ပေႃးယွၼ်းၼႂ်းတီႈၼွၼ်းတႄႉ တေၵႃႈလႆႈဢႃႈ တေၵႃႈတေလႆႈဢႃႈ။ ပေႃးယွၼ်းၽီၽႆးတႄႉ တေၽိတ်းၵၼ်ၵူၺ်းဢႃႈ။ ယွၼ်းတၢင်းႁိုဝ်ၵေႃႈ တေဢမ်ႇပၼ်ဢႃႈ။ ပေႃးမိူဝ်းယွၼ်းၼႂ်းတီႈၼွၼ်းႁဵတ်းၼၼ် တေႁၢင်ႈတေဢွင်ႇယူႇၼႆ ၼၢင်းဢႄႇလႄႇၵႄႇၼႆႉ မၼ်းမေႃဝူၼ်ႉလူး။ မၼ်းမေႃဝူၼ်ႉ လႆႈတႄႉၵေႃႈ မႄႈတူဝ်တႃႇတေၶၢႆၵႂၢႆးၼႆႉ မိူင်းလႅင်းမႃးယဝ်ႉ ဢၢႆႈသၢင်ႇတေႃႇၸဵၼ်ၸႃႉ ၵွပ်ႈၵၢႆႇငၢၼ်းမႃးႁိင်ႇ တေၶၢႆၵေႃႈ သမ်ႉသေလၢႆတႄႉၼင်ႇဝႃႈ ၵူၶမ်းမႃးယူႇဝၢင်းႁိူၼ်း ဢိင်သဵင်ထၢၼ်ႇပေႃးပၢၼ် တေဢမ်ႇၶၢႆၵေႃႈ ၵမ်းဝႃႈ မႄႈယိင်းလၢတ်ႈယဝ်ႉသေ ၸင်ႇဢမ်ႇပွမ် မႄႈယိင်းၼႆႉ ပေႃးဢမ်ႇႁဵတ်းၼင်ႇၸွင်ႇၵၢင်ၸႂ်ၼႃႇ ၶွမ်ႈႁဵတ်းၸွမ်းၵေႃႈ ပိူၼ်ႈတေပႅတ်ႈမၼ်း။ မိူဝ်ႈလႅင်းမႃးလၢႆဢႃႈ မၼ်းပႆႇလုၵ်ႉ မၼ်းၸဵၼ်ၸႃႉ တေၶၢႆႁိုဝ်ၼေႃႈ ဢမ်ႇၶၢႆႁိုဝ်ၼေႃႈ။ ပေႃးၵဝ်ၶၢႆၵႂၢႆး ၵဝ်သမ်ႉတေလႆႈမေးၵူၺ်း၊ ပေႃးၵဝ်ဢမ်ႇၶၢႆၵႂၢႆး ၵဝ်သမ်ႉတေမေး တေဢမ်ႇလႆႈ သမ်ႉတေလႆႈၵႂၢႆးၵူၺ်း။ ၸိူင်ႉႁိုဝ်မႄႈမႃး ၽိူဝ်ႇၼွၼ်းၵွမ်ႇၵႂၢႆး တႃႇၼွၼ်းၵွမ်ႇမေးႁိုဝ်ၼေႃႈ ၼေႃႈ။ ၼွၼ်းၵွမ်ႇသတ်းၼႆႉ မၼ်းၸႂ်လၢႆး၊ ၼွၼ်းၵွမ်ႇၵႂၢႆးၼႆႉ ထုၵ်ႇၸၢမ်ႇပိူၼ်ႈ ၸႃႉပေႃးၼွၼ်းၵွမ်ႇမေးၵေႃႈ ႁိုဝ်ၵေႃႈ ၸႃႉႁူမ်ႈၵၼ်လီ ၶီႈႁူမ်ႈၵၼ်ၸၢမ်ႇၵႂႃႇ ၶၢႆၵေႃႈၶၢႆၵႃႈၼႆ ၽိုၼ်ႉၵႂႃႇၽိုၼ်ႉၶိုၼ်းၼေႃႈ။ မဵင်းတိုၵ်ႉၶဝ်တိုၵ်ႉဝႃႈယဝ်ႉ လုၵ်ႉလႄႈ လုၵ်ႉလႄႈ ၸဝ်ႈမႄႈသႅင် မႄႈဢၼ်မိူင်းၶုၼ်ဢိူဝ်ႈ။ ၶမ်ႈဝႃးဝႃႈ တေၵႂႃႇတဵမ်ၸဝ်ႉဢႃႈ၊ မိူဝ်ႈၼႆႉ မိူင်းပေႃးလႅင်းယဝ်ႉ ၸင်ႇၵႂႃႇၶၢႆ။ ပေႃးဢမ်ႇၸႂ်ႈၵူၼ်းတၢႆၵေႃႈ လုၵ်ႉလႄႈၸဝ်ႈ လုၵ်ႉလႄႈၸဝ်ႈ။ လႃႈ ၵႂႃႇယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၸၼ်ဢဝ်ၵႂၢႆးဢွၼ်ႇဝၢင်း ၸၼ်ဢဝ်ၵႂၢႆးဢွၼ်ႇဢွၵ်ႇဝၢင်းႁိူၼ်း ဢိင်လင်လူင်ယဝ်ႉ။ တေၶၢႆၵႂၢႆးမၼ်းၵေႃႈ ၸဵၼ်ၸႃးၸွမ်းတၢင်းၵႅၼ်ႇၼႃႇ ပေႃးၵူင်းတူႈသူႈ ၸဵၼ်ၸႃးသမ်ႉ ပေႃးႁူႉတီႈပွင်ႇ တီႈလႅင်းသဵင်ႈယဝ်ႉ။ ထူၺ်ႈၸဝ်ႈပေႃးႁူႉလူႁင်းလၢင်းဢဝ်ဝႆႉဢေႃႈ။ ၵမ်းယၵ်ႉတူၺ်းပၢႆးလူင်မၼ်းယဝ်ႉ မူင်ႈၵူင်ႈလူင်ပဵၼ်ၶဝ် မွင်ႈၵၢင်ႈငႃႈႁူင်းပဵၼ်ၶဝ်ယဝ်ႉ။ ဢေႃႈ ပႃႇလိမႄႈယိင်းၼႆႉ ပေႃးၶဝ်ဝႃႈၵႂၢႆးၼႆႉ ၸွင်ႇဝႃႈ မွင်ႈၵူင်ႈၵူင်ႈ မွင်ႈၵၢင်ႈငႃႈဝႃႈၼႆႁွႆး၊ ၶဝ်ႁွင်ႉၸွမ်းၶဝ်မၼ်းၼႆႁွႆး။ ပေႃးၵွမ်ႉၶၢႆ ပေႃးမိူဝ်ႈၼၼ်ႉ မီးဢမ်ႇတေထႃႈၶၢႆဢႃႈ ၵဝ်တေၵႂႃႇႁႃငိုၼ်းထၢမ်ၼီႈၵွၼ်ႇမႃး၊ ၵဝ်တေၵႂႃႇႁႃငိုၼ်းထၢမ် ႁႃငိုၼ်းသၢမ်မီႈၵွၼ်ႇ။ မိူဝ်ႈငိုၼ်းသၢမ်မီႈ ပေႃးၵွမ်ႉလႆႈငိုၼ်းသၢမ်မီႈ ၵွမ်ႉၶၢႆ ၵႂႃႇထၢမ်ၶၢႆၼႂ်းၵၢတ်ႇဝဵင်းၼိုင်ႈဢဝ်မႃး။ ၶႂ်ႈလႆႈၵႂၢႆးၶႃႈ ၵႂၢႆး ၵႂၢႆး ၵႂၢႆးၶႃႈ။ ဢေႃႈ ၵႂၢႆးၵေႃႈဝႃႈ ၶႂ်ႈငိုၼ်းသႃႇမီႇၶႃႈ။ ဢၼ်ငိုၼ်းသႃႇမီႇ ဢမ်ႇႁူႉၸၵ်း ဢဝ်မႃးလႆႈမႆႈ။ ၽႂ်ၵေႃႈဢမ်ႇၸၢင်ႈသိုဝ်ႉ ၵႂႃႇထၢမ်ၽႂ်ဢမ်ႇၸၢင်ႈသိုဝ်ႉ ၵႂႃႇထၢမ်ၶီႈသထေးလူင်ဝႆႉ။ ဢမ်ႇၶႂ်ႈလႆႈၶႃႈ ဢမ်ႇၶႂ်ႈၵႂၢႆးၶႃႈ ဢမ်ႇၶႂ်ႈၵႂၢႆး ဢမ်ႇဢဝ်ၶႃႈ။ ၶႂ်ႈၵႂၢႆးႁႃႉ။ ဢေႃႈ ၵႂၢႆးငၢၼ်းလူင်ဢႃႈ။ ၵႂၢႆးႁိုဝ်ၼၼ်ႉ။ ဢေႃႈ ၵႂၢႆးႁိုဝ်ၵေႃႈ ဢမ်ႇဝႃႈၶႃႈ ၶႂ်ႈငိုၼ်းသႃႇမီႇၶႃႈ။ ငိုၼ်းသႃႇမီႇၼႆႉ ၸိူင်ႉႁိုဝ်။ ဢေႃႈ ၸိူင်ႉႁိုဝ်ၵေႃႈ ဢမ်ႇဝႃႈ ပေႃးပဵၼ်သႃႇမီႇဢေႃႈၶႃႈယဝ်ႉ။ ဢမ်ႇၸၢင်ႈသိုဝ်ႉ။ သင်ဝႃႈ တူင်ႇပဵတ်ႈတူင်ႇၶၢႆး ၵႂႃႇၵႂၢႆးသူ တီႈႁဝ်းတေပေႇလႆႈဢိူဝ်ႈ။ သင်ဝႃႈ ငိုၼ်းသႃႇမီႇၼႆႉ ဢမ်ႇႁူႉၸၵ်းၼႄႇ ဢမ်ႇဢဝ်ယဝ်ႉ ၵႂႃႇယဝ်ႉ ဢမ်ႇလႆႈယဝ်ႉ ၵမ်းၼႆႉ ဢမ်ႇၶၢႆလႆႈယဝ်ႉ ပတ်ႉမိူဝ်းထႅဝ်ၶုၼ်ႁေႃၶမ်းၵမ်းၼႆႉ ၼေႃႈ ၶႃႈၸဝ်ႈၶဝ် မႃးၶၢႆၵႂၢႆးၶႃႈၼေႃႈ။ ၵႃႈႁိုဝ် ဢေႃႈ ၶႂ်ႈလႆႈငိုၼ်းသႃႇမီႇၶႃႈ ၶႂ်ႈလႆႈငိုၼ်းသႃႇမီႇၶႃႈ။ ပေႃးပဵၼ်ငိုၼ်းသႃႇမီႇ ပေႃးၼႆၸိုင် ၵွႆးၵႃႈ ၵႃႈတေမႃး ဝႆႉမႃးဢဝ်ၼၼ်ႉၼႃႇ။ ဢေႃႈ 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 ဝႆႉၼႆႉ ဝႆႉၼႆႉ။ ယဝ်ႉ ၵမ်းၼႆႉ ဝႃႈၼင်ႇမိူဝ်ႈႁိုဝ်ၼေႃႈ မီးထၢင်ႇ ၸိူဝ်းလႃႇသူ ၶူဝ်းသူ ငိုၼ်းသူ ၶမ်းသူ ၵႂၢႆးသူ ဢမ်ႇႁၼ်ဢွၵ်ႇမႃး။ ၵႃႈတေမႃးၸွင်ႇၵေႃႈလႆႈဝႃႈသူ ငိုၼ်းသႃႇမီႇ တေလႆႈငိုၼ်းသႃႇမီႇယဝ်ႉ။ ဢေႃႈ လႆႈၼမ်မႃးလႆႈၵီႈ ၼမ်ၵီႈပႆႇဝႃႈ ပႆႇမႃးၼႆႉ သူလူးငိုၼ်းသႃႇမီႇမီးဝႃႈ ၵေႃႈဝႃႈ ၸုမ်းၵၢတ်ႇမႃး ၶုၼ်ႁေႃၶမ်း ၵႂႃႇဢဝ်တွၵ်ႇမၼ်း တႃႇၵမ်ၼၼ်ႉ ဢၼ်ပဵၼ်မတ်ႉၼၼ်ႉၵမ်းၼႆႉ မႃးထၢၼ်ႁဵတ်းတႅပ်းၵမ်းၼႆႉ ဢဝ်လေႃႉၶၢႆၼႂ်းၵၢတ်ႇဢေႃႈ။ မိူင်းလႅင်းမႃး ၼိုင်ႈၶူဝ်းယွႆႉ ၶၢႆၼႂ်းၵၢတ်ႇၵမ်းၼႆႉ ၽႂ်ၵေႃႈဢမ်ႇထၢမ်ၸိုဝ်ႈလႃႈ ၵၢတ်ႇမႃး ပိူၼ်ႈမႃးပၼ်သၢမ်ပေႉဝႃႈၵမ်းၼႆႉ ပိူၼ်ႈမႃးပၼ်သၢမ်ပေႉၼႃႇ လႆႈသၢမ်ပေႉ ပွၵ်ႈၶိုၼ်းမႃး ၵေႃႈမႃးယူႇႁိူၼ်း ၵေႃႈမႃးယူႇပႆႁေႃယဝ်ႉ လႃႈၵၢတ်ႇမႃးယဝ်ႉ ဢၢႆႈၶၢႆၵၢႆးၵေႃႈ မႃးယွၼ်းငိုၼ်းၼႃႇမႆႈ ဢေႃႈ ၶႃႈမႃးဢဝ်ၵႃႈၵၢႆးၶႃႈဢေႃႈ သၢမ်ပေႉထိမ်ႈမႃးၼႆႉ ႁိူဝ်ႉ ငိုၼ်းသႃႇမီႇၼႆႉ မိူဝ်ႈမႆႈၼႃႇ ၸၢတ်ႈၵွၼ်ႇမၼ်းလႆႈၵႂႃႇသိုဝ်ႉၶဝ်ႈႁႂ်ႈလူႇၼႃႇ ငိုၼ်းသၢမ်ပေႉၼႆႉၼႃႇ ငိုၼ်းသၢမ်ပေႉၼႆႉ မၼ်းသိုဝ်ႉၶဝ်ႈလူႇၼႃႇ ၸၢတ်ႈၵွၼ်ႇမၼ်းၼႃႇ ယဝ်ႉ ၵမ်းၼႆႉ သႂ်ႇထွင်းႁႂ်ႈၶိုၼ်ႈႁိူၼ်းမႃး ၵေႃႈမႃးၽႅဝ်ႁိူၼ်းၽႅဝ်ယေး ငိုၼ်းသၢမ်ပေႉၶိုၼ်ႈႁိူၼ်းမႃး မူၼ်ႉၶွႆႈၸွႆႈၶႃႈမႃး မေးမၼ်းၵေႃႈ ပေႃးတူၺ်း မိုဝ်းမၼ်းလူင်းမႃး ၸွမ်းၶိဝ်ပုၼ်ႉၼႆႉ ၽူဝ်မႃးၸွမ်းၶိဝ်ပုၼ်ႉ မုင်ႈတူၺ်းၼႆႉ တေယိပ်းဢၢင်ႇမႃး တေယိပ်းသိၼ်ႈမႃး တေယိပ်းသိူဝ်ႈမႃး ပေႃးတူၺ်းယဝ်ႉၼႃႇ ဢမ်ႇႁၼ်ယိပ်းဢၢင်ႇၶိုၼ်ႈမႃးလူး။ ပေႃးမူၼ်ႉၶွႆႈၸွႆႈၶႃႈ မေးၵေႃႈ လင်လွၵ်ႇၵႂႃႇတႄႉၵမ်းၼႆႉၼႃႇ ၵဝ်ပဵၼ်ၸူၵ်းထွင်ႈၵၼ်တႄႉၵမ်းၼႆႉ ၼႃႈၽၢၵ်ႇၶႃႈ ၶႂ်ႈလွၵ်ႇၵၼ် ၶွႆႈၸွႆႈၶႃႈယဝ်ႉၼႃႇ ၸူၵ်းမႃးမီးသၢမ်ပေႉဝႆႉ ၸိူင်ႉၼႆၵေႃႈယဝ်ႉ လႆႈၼၼ်ႉၵေႃႈ သူ ဢႃးလူဝ်း ၶွင်ယိင်းငိုၼ်းသၢမ်ပေႉ မီးႁိုဝ်ၵေႃႈ ဢမ်ႇလူမ်ၵမ်ၽၼ်း လူမ်လဵဝ်ဢေႃႈ မၼ်းၵေႃႈလႃႇႁၢႆႉၼၢင်းၵဝ်ႁေး တႃႇပေႉၼိုင်ႈၼႆႉ ဝႅၼ်ၸၢတ်ႈဢွၵ်ႇပၢႆၸၢၼ်းၼႆႉ တူၵ်းပွၵ်ႈပႆၼေႃႈ၊ တႃႇပေႉဝႅၼ်ၶိုၼ်ႈၸွၵ်းတၢင်းၼိူဝ် ယႃႇတူၵ်းၵၢင်ၸၢၼ်းပႆၼေႃႈ၊ တႃႇပေႉၸၢတ်ႈတူၵ်းၵၢင်ၶိင်ႇၼမ်ႉသဝ်း ယႃႇတူၵ်းႁၢႆဢုင်ႇၶိင်ႇမႃးပႆၼေႃႈ။ ဢၢႆႈၵေႃႈၸွမ်းၶႆႈၵေႃႈ မႆႈဢၢႆႈသၢင်ႇသူၼႃႇ ၵႃႈၶႆႈပေႉၵေႃႈ ဢမ်ႇလႆႈဢဝ်ႁၢႆမူတ်းဢႃႈ။ လုၵ်ႈၵႃႈမၼ်းၵေႃႈ ၶႆႈၶမ်ယဝ်ႉ သၢႆမၼ်းပၼ်ႇၶဝ်လုၵ်ႉမိူဝ်း မိူဝ်းၼွၼ်းယဝ်ႉၵေႃႈ မႆႈ မိူဝ်းၼၼ်ႉလုၵ်ႉၼၼ်ႉၶၢင်ႈၼွၼ်းဢေႃႈ။ လူဝ်ႇ မႄႈယိင်းပွင်ႇပေႇၸႂ်ၼႃႇ ၵေႃႈမႆႈၼႃႇၼေႃႈ။ လူဝ်ႇ ဝႃႈယႃႇပေဝႃႈ ဢဝ်ၽူဝ်သၢင်ႇတေႃႇဝႃႈ ဢဝ်ၽူဝ်ယွၵ်း ဢဝ်ၽူဝ်ၵႅၵ်ႉ ဢဝ်ၽူဝ်ပႅတ်ႈလၢႆလူင်ယိူင်ႈၼႆဢႃႈ။ ၵူၼ်းၸၢႆးယွၵ်း ၵူၼ်းၸၢႆးၵႅၵ်ႉ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးသမ်ႉပေႃးဢမ်ႇထွမ်ႇၶၢႆ သမ်ႉၵူၼ်းၸၢႆးသမ်ႉပေႃးဢမ်ႇထွမ်ႇၵႃႉ ၵူၼ်းၸၢႆးဢၼ်သမ်ႉပေႃးပၵ်းၸႃႉၸိင်ၸၢင် ၵူၼ်းၸၢႆးမေႃၶိုင်မေႃသၢင် ဢမ်ႇမေႃႁဵတ်းမေႃပွင် ဢမ်ႇမေႃၵႃႉမေႃၶၢႆ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးဢမ်ႇလႆႈၶေႃ ၵူၼ်းၸၢႆးဢမ်ႇလႆႈၺၢၼ်ႇ ၵူၼ်းၸၢႆးၵႂႃႇၶၢႆၵႂၢႆး ဢမ်ႇလႆႈပႅၵ်ႉသၼ်ႇ ၵူၼ်းၸၢႆးလီဝႃႈ ၵူၼ်းၸၢႆးလီၼႄး ၵူၼ်းၸၢႆးၶၢႆၵႂၢႆးတူဝ်လႆႈသၢမ်တေး ၵူၼ်းၸၢႆးၵျၢၵ်ႈ ၵူၼ်းဝဵၼ်းလႆႈဢဝ် ၵူၼ်းၸၢႆးငိူဝ်ႈ ၵူၼ်းၸၢႆးငဝ် သင်ၸိူဝ်ႉပဵၼ်လႆႈၵမ်ႇဢဝ် ဢမ်ႇၵမ်ႇဢဝ် ငိူဝ်ႈဝႃႈငိူဝ်ႈ တႃႇပၼ်ၵိၼ်ၼမ်ႉသိူဝ်ႈ တႃႇပဵၼ်ၵိၼ်ၼမ်ႉသိၼ်ၼႃႇ တႃႇပိၼ်ႈဝၢၼ်ႇၶဝ်ႈ တႃႇပိၼ်ႈဝၢၼ်ႇၽၵ်း ဢၵျွင်းဢမ်ႇလၵ်း ဢွႆးမႄႈၶဝ် ဢမ်ႇပဵၼ်ပၼ်ၵႃႈ မီးႁူသမ်ႉပေႃးဢမ်ႇထွမ်ႇတၢင်းၵႃႉ မီးတႃသမ်ႉပေႃးဢမ်ႇတူၺ်းတၢင်းၶၢႆ မီးသူပ်းသမ်ႉပေႃးဢမ်ႇမေႃလၢတ်ႈ လၢႆလၢႆႁိုဝ် သမ်ႉပေႃးလႆႈငိုၼ်းလႆႈၶမ်းပိူၼ်ႈၼမ်ၼမ်ၼႆႉ ၵဝ်ၵၼ်မႃးယူႇပျေႃႇၵိၼ်ၼေႃႈ ၵဝ်ၵၼ်မႃးယူႇလူၺ်ႈမၼ်း ၵေႃႈၼင်ႇၵျေႃႇယူႇပျေႃႇၵိၼ်ပျေႃႇၼႆႉ ဢဝ်ၽူဝ်ၵိုတ်းထၢင်ႇတေဝႃႈ ၺႃးသၢင်ႇတေႃႇလႆႈ သၢင်ႇတေႃႇ ၵျၢၵ်ႈဝႃႈၵျၢၵ်ႈ ၵျၢၵ်ႈမႃးသၢင်ႇတေႃႇၵေႃႈလႆႈ ၽၢၼ်မႃးသၢင်ႇတေႃႇၵေႃႈလႆႈ ႁဵတ်းမႃးသၢင်ႇတေႃႇၵေႃႈလႆႈ သဵင်ႈသဵင်ႈ ၵျၢၵ်ႈဝႃႈၵျၢၵ်ႈ ပႅတ်ႈလၢႆဝႃႈပႅတ်ႈလၢႆ ၵျၢၵ်ႈဝႃႈၵျၢၵ်ႈ ယွၵ်းဝႃႈယွၵ်း မီးပွၵ်ႈႁူဝ်ပေႃးမီးဢွၵ်းဢေႃ ၸိူင်ႉပိူၼ်ႈၼႆႉ မီးမၢၵ်ႇတႃသမ်ႉပေႃးမီးမွၼ်းတူၺ်းပိူၼ်ႈ မီးသူပ်းသမ်ႉပေႃးမီးလိၼ်လၢတ်ႈ ၶိူဝ်းၵႃႉၶိူဝ်းၶၢႆ မီးႁူသမ်ႉပေႃးမီးလီ ႁဵတ်းလႆႈ ထွမ်ႇမိူဝ်ႈလွင်ႈၵႃႉလွင်ႈၶၢႆ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ ဢၢႆႈယွၵ်း ဢၢႆႈမေႃၵႃႉ ဢၢႆႈမေႃၶၢႆ ဢၢႆႈပႅတ်ႈလၢႆ ဢၢႆႈသၢင်ႇတေႃႇ ဢၢႆႈမေႃႁေႃႇ ဢၢႆႈမေႃႁေႃႇ ဢၢႆႈမေႃၸွၵ်း ဢၢႆႈယွၵ်း ဢၢႆႈၽဵင်ႇ ဢၢႆႈမေႃလိၼ်ႁိူၼ်းတႂ်ႈ ဢၢႆႈမေႃၸႂ်ႁိူၼ်းၼိူဝ် ဢၢႆႈၽၢၼ် ဢၢႆႈၽၢၼ်လိူဝ် ဢၢႆႈၵွတ်ႇလူင် ဢၢႆႈသူပ်းၵူင် ဢၢႆႈတူႈ ဢၢႆႈၽၢၼ်ဢူႈ ဢၢႆႈၽၢၼ်မႄႈ ဢၢႆႈငိုၼ်းၽေး ဢၢႆႈၶမ်းၼမ် ဢၢႆႈလမ် ဢၢႆႈၶျႃး ဢၢႆႈမီးငိုၼ်းႁဵတ်းပျႃး ဢၢႆႈမီးငိုၼ်းႁဵတ်းပျႃး ဢၢႆႈဢဝ်မေး လႆႈသိုဝ်ႉၶူဝ်းပၼ် ဢၢႆႈၸႂ်တၼ် ဢၢႆႈၸႂ်ၼူၵ်ႇ ဢၢႆႈၸႂ်မိူၵ်ႈ ဢၢႆႈပိူၼ်ႈၵျိူၵ်ႈ ဢၢႆႈၵဝ်ၵေႃႈဢဝ် ဢၢႆႈၵေးၵဝ်မဝ်ထွင်ႇ ယွင်ႈဢၢႆႈလႆႈလွင်ႈမႃးပဵၼ်ၽူဝ်ၵဝ်ပႅတ်ႈသၢဝ် ယွၼ်ႉမၼ်းၵျၢၵ်ႈ ဝႃႈၵျၢၵ်ႈဢႃႈမႂ်း မၼ်းပွင်ႇၵျၢၵ်ႈၵမ်းၼႆႉႁေး ၼႆၵေႃႈ ပႆႇပေႇၸႂ်မၼ်းဝႃႈ ယႃႇလူင်းၶဝ်ႈႁိူၼ်းမိူဝ်းၵမ်းၼႆႉ ယႃႇလူင်းၶဝ်ႈႁိူၼ်းမိူဝ်းဢႃႈ မႃးမီးႁူႁိုဝ်ဢၢႆႈ မႃးမီးႁူႁိုဝ်ဢၢႆႈ မိူဝ်ႈၸၼ်ဝၢၼ်ႁူ မိူဝ်ႈၸၼ်ပတ်ႉ ဝၢၼ်ႁူ ဝၢၼ်ႁူ ဝၢၼ်ႁူၽူဝ်မၼ်း ၸၼ်ပီႈလူၺ်ႈ ၼဵဝ်ဢေႃႈႁေး ဢိူဝ်ႈ ၸဵပ်းဢိူဝ်ႈ။ ႁူမႃး ဢမ်ႇယိၼ်းႁိုဝ်။ ပိူၼ်ႈၵႃႉပိူၼ်ႈၶၢႆ ငိုၼ်းယွၼ်းလၢႆ ပိူၼ်ႈလႆႈၼမ်ႁေမႂ်းၵႂႃႇ။ ဢိူဝ်ႈ မႂ်းပေႉငိူဝ်ႈၶၢႆၵႆႇတူဝ်လႆႈသၢမ်ပေႉၵွႆး။ ႁူမႂ်းၼႆႉ မႂ်းဢမ်ႇယိၼ်းႁိုဝ်။ ဢိူဝ်ႈ ၸဵပ်းဢိူဝ်ႈ ယႃႇတၼ်းၼႆႉ။ ဢိူဝ်ႈ ၸဵပ်းဢိူဝ်ႈ။ ဢိူဝ်ႈ ၸဵပ်းၸႃႉ။ ဢူဝ်ႈ ၸဵပ်းၸဵပ်းၵေႃႈ မႃးၽႃႇတေလူႇ ႁူမႂ်းပီးတူဝ်ၼႆႉမႃး။ ဢိူဝ်ႈ ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈလၢတ်ႈပၼ်မႂ်း။ ဢိူဝ်ႈ ႁႅင်းမႂ်းဢမ်ႇထွမ်ႇၵႂၢမ်းပိူၼ်ႈ ပိူၼ်ႈမႂ်းဢမ်ႇထွမ်ႇသေၶၢႆသေၶၢႆ ယၵ်ႉဝၢၼ်ႁူဝ်ၽူႈ ဝၢၼ်ႁူၽူဝ်မၼ်း လိူတ်ႈပေႃးယႂ်ႇၸိုဝ်ႈၸိုဝ်ႈဝႃႈ လိူတ်ႈပေႃးယႂ်ႇၸိုဝ်ႈၸိုဝ်ႈၼႆ မႂ်းဢိူဝ်ႈဢႃႈ။ ဢိူဝ်ႈ ၸဵပ်းၼႃႇလူး ယႃႇယၵ်ႉၼၼ်ႉလူးဢႃႈ။ ဢူဝ်ႈ ၸဵပ်းၸဵပ်းဢႃႈ။ ယၵ်ႉလဵၼ်ႈလူး သူယၵ်ႉတီႈလူင်ၼႆႉ။ ဢိူဝ်ႈ ၵေႃႈဢၼ်ဢဝ်ပီးၵွၼ်ႇ ဢိူဝ်ႈ မႂ်းဢၢႆႈ ဢၢႆႈငိူဝ်ႈ ဢၢႆႈငိူဝ်ႈ။ ဢိူဝ်ႈ မႂ်းၶၢႆၵႆႇမႃး မေႃၵေႃႈ ႁိူဝ်ႈ ႁိူဝ်ႈ ဢၢႆႈလီၼႆႉ ဢၢႆႈၶၢႆၵႆႇ တင်းတူဝ်လႆႈသၢမ်ပေႉ။ မၼ်းပဵၼ်ငိုၼ်းသႃႇမီႇလူး ဢဝ်မႃးၼၼ်ႉသူ။ သႃႇမီႇ သႃႇမီႇပဵၼ်ဢၢဝ်ႁဝ်းၵွၼ်ႇ။ ဢိူဝ်ႈ ၸိုဝ်ႈမႂ်း မႂ်းဢဝ်ငိုၼ်းႁဝ်း ဢၢဝ်ႁဝ်းၼၼ်ႉပဵၼ်သႃႇမီႇ ဢိူဝ်ႈ ၸိုဝ်ႈမၼ်း။ ငိုၼ်းသႃႇမီႇ မႂ်းဢဝ်ငိုၼ်းဢၢဝ်ႁဝ်းလူး မႂ်းဢဝ်ငိုၼ်းဢၢဝ်ႁဝ်းမႃးလႄႈ။ တႃမႂ်းပေႃးဢမ်ႇတူၺ်း ပိူၼ်ႈၵႃႉပိူၼ်ႈၶၢႆၸိူဝ်း တိုတ်ႉၼင်တႃၽူဝ် ပွႆႇပႅတ်ႈ ၸဵပ်းၸဵပ်းၼေႃႈ။ ဢိူဝ်ႈ ယႃႇၸၼ် ယႃႇၸၼ်ၼင်တႃလႄႈ။ ၸၼ်ၽဵဝ်ႈ ဢိူဝ်ႈ မႂ်းၶႂ်ႈဢမ်ႇတူၺ်း ပိူၼ်ႈတႃႇၵႃႉတႃႇၶၢႆပိူၼ်ႈ ပိူၼ်ႈၵႃႉပိူၼ်ႈၶၢႆၸိူဝ်း မႂ်းၶႂ်ႈဢမ်ႇတူၺ်းလႃႈ။ ၸၼ်ပွႆႇပႅတ်ႈ ဢဝ်ၸဵပ်းၼေႃႈ ယူႇ ၸဵပ်းပႆယဝ်ႉ။ ဢိူဝ်ႈ ၶဝ်ၸဝ်ႈမႃးၶႂ်ႈငိူဝ်ႈလႃႈ မဵဝ်းမႃလူင် မဵဝ်းတၢမ်ႇတူၺ်းပိူၼ်ႈၼႆႉ မဵဝ်းႁူမ်ႇထွမ်ႇပိူၼ်ႈ ယၵ်ႉသူပ်းႁူဝ်မႃးတီႈမၢင်လူင်မႃးႁေး။ ဢိူဝ်ႈ ၸဵပ်းတူဝ် ဢူၺ်း ၶဝ်ၵေႃႈၵူဝ်လူးၼႆႉ။ လိူတ်ႈၵေႃႈယဝ်ႉမႃး တၢႆၵေႃႈယဝ်ႉ။ ဢိူဝ်ႈ ပဵၼ်ၵူၼ်းၼႆႉဢႃႈ ဢိူဝ်ႈ မေႃလၢတ်ႈမေႃၸႃၼႆႉ ၵႃႉၵႃႉၶၢႆၼႆႉ ႁဝ်းဝႃႈၶၢႆၵႆႇပဵၼ်တူဝ်ၼႆလႄႈ မႃးငိုၼ်းသၢမ်ပေႉၵေႃႈမေႃ ဢလူဝ်း မႄႈဢွင်ႇၵေႃႈ ၼူမ်လႄႈ မေႃၵႅပ်ႈဢႃႈ ၵႅပ်ႈဢႃႈ။ ဢူဝ်ႈ ၸဵပ်းၸဵပ်းမေႃ ၸဵပ်းၵေႃႈယဝ်ႉမႃး တၢႆၵေႃႈယဝ်ႉမႃး ဢိူဝ်ႈ မေႃ ပဵၼ်ၼႆ ဢိူဝ်ႈ မႃး ဢၢႆႈဢဝ်တၢႆယူႇၼႆမႃး ဢိူဝ်ႈ ယၵ်ႉၸူၵ်းၽူဝ်လိူတ်ႈၼမ်ၼႃႇ ဢဝ်ၵႂၢမ်းမႆႉတၢင်ႇၵေႃႈ ၵႂ်ႈမႃးၸူးဝၢၼ်ႈႁုင်ၵေႃႈ လိူတ်ႈမၼ်း သွၵ်ႈမႃးၼွၼ်းၶူတ်ႉယူႇၵႃႈၼွၵ်ႈလႆႈမႆႈ ၶႅၼ်းၶူဝ်းဝႆႉမူတ်းယဝ်ႉဢႃႈ။ လႃႇၵေႃႈ မၼ်းတႃႇပီႈၸႂ်ဢႃႈ မၼ်းၼွၼ်းၼေႃႈ။ မိူဝ်ႈတေလႅင်းမႃးယဝ်ႉ ၵမ်းၼႆႉ တႅၼ်းမိူဝ်းတူၵ်းတၢင်းၼိူဝ်ၼၼ်ႉ ၵႃႈၸိူဝ်းၼႃႈပၢႆၸၢၼ်းဝၼ်းဢွၵ်ႇ ယဵၼ်းပဵၼ်တူၼ်ႈၶႅင် လႄႈ ၵႃႈပဵၼ် ၸရီႇၵုင်း ၸႃႉၵႂႃႇတၢင်းသဵင်ႈသုတ်းပွၵ်ႈ ပူင်းမႃးယဝ်ႉ။ ဢၼ်ပဵၼ်တၢင်းၸၢၼ်းၼၼ်ႉ တူၵ်းၵႂႃႇပၢႆ ဢၼ်ပဵၼ်ပဵၼ်လႄႈ တူၵ်းၵႂႃႇပၢႆၸၢၼ်းၼၼ်ႉ ယဵၼ်းပဵၼ်တူၼ်ႈၶမ်း ၼႂ်းၵူၼ်းလမ်းမၼ်း ၵွႆသႂ်မၢင်ႇ မၼ်းပဵၼ်ၵိုၼ်းငိုၼ်း လႄႈ ယဵၼ်းပဵၼ် တၢၼ်ႇတူၼ်ႈငိုၼ်း ဢိၵ်ႇၽႃႇ ဢိၵ်ႇပႃႇမႃး မႃးဢူႈၵႃႈတၼ်းယဝ်ႉ။ ယဝ်ႉ ဢၼ်ပဵၼ်တၢင်းဢွၵ်ႇ ယဵၼ်းပဵၼ်တူၼ်ႈသႅင်လႄႈၶမ်း။ ယဝ်ႉ ဢၼ်ဢွၵ်ႇတၢင်းၸၢၼ်းၼၼ်ႉ သမ်ႉပဵၼ် ယဵၼ်းပဵၼ်တူၼ်ႈၶမ်းလႄႈငိုၼ်း။ ယဝ်ႉ ဢၼ်ပဵၼ်ပႄႉတၢင်းတူၵ်း ဢၼ်ယၢတ်ႇတေႃႇတၢင်းၶဵင်ႇၼမ်ႉ သမ်ႉဢွၵ်ႇမႃးပဵၼ်တူၼ်ႈၶတိပႃႇ သိူဝ်ႈ ၶိၼ်ႇ ၶူဝ်း ၶဵၼ်းႁူဝ် ႁႃးလူဝ်း ပီႈၸဝ်ႈလီၼႃႇ ပုင်ႇပၼ်မႃးၼႆႉ ထူၼ်ႈယဝ်ႉ ဢိူဝ်ႈ ၵမ်းၼႆႉ လွင်ႈမိူဝ်ႈတၢင်းၼိူဝ်လီလိူဝ်ဝၼ်းယၢမ်း ပဵၼ်တူၼ်ႈငိုၼ်းလႄႈ ၸႃႉတူၼ်ႈၶမ်းလႄႈ သႅင်လႄႈ ပုင်ႇတၼ်းလႃႇ မႃးတူၺ်းတူၼ်ႈပၢႆၸၢၼ်းၼၼ်ႉ ပဵၼ်ရတၼႃႇ ပဵၼ်ၶမ်း ပဵၼ်ငိုၼ်း မႃးတူၺ်းတၢင်းတူၵ်း ပူင်းယူႇတႂ်ႈၶဵင်ႇၼမ်ႉ လႄႈ ထၢၼ်ႇလၢႆထႃႇပဵၼ် တူၼ်ႈဢၶူဝ်းၼမ်ယၢဝ်း ၵႃႈပဵၼ်လိူင်လႅင်လဵၼ်းလၢႆး လေႃးပႃးပီႇၵၸႃး ႁၼ်ၸႃးၵေႃႈမီး လၢႆဢၼ်လၢႆမဵဝ်း ၵႅၼ်ႇၸပ်းၸပ်းလႄႈ ပူၵ်းဝႆႉထုၵ်ႇယုၵ်ႉ ပူၵ်းဝႆႉပုၵ်ႈယုၵ်ႉၵၼ်ယဝ်ႉ။ ဢဝ်ငဝ်ႈပလုၵ်ႈယၢပ်ႇယိပ်း ယၢပ်ႇယိပ်းဢိူဝ်ႈ။ ဢၼ်ပဵၼ်တူၼ်ႈငိုၼ်းလႄႈၶမ်းၵေႃႈ မိူၼ်ငၢႆႈမၢၵ်ႇဝႅၼ် ၵႅၼ်ႇႁူ သၢႆၶေႃး မွင်းၵူၺ်း သွႆးၸေႃး သွႆးၵဵဝ်ႇၼႃႈတွင်း ၼမ်ႉပၢတ်ႇလၢတ်ႈလႆႈ ၶႅမ်ႉၸဝ်ႈ လူဝ်ႇဝႃႈသင်ၵမ်းၼႆႉ ဝႅၼ်ၸၵႃႉ ဝႅၼ်သႆႈၵႆႇၵေႃႈမီး ဝႅၼ်ဢွၼ်ႇ ဝႅၼ်ဢီႈ ဝႅၼ်လူင်ၵေႃႈမီး သမ်ႉပေႃးပဵၼ်သဝ်း ပဵၼ်သဝ်း ဝႅၼ်ၶူတ်ႉဝႃႈ ဝႅၼ်သိုဝ်ႈဝႃႈ ၸင်ႇတူၺ်း ၶမ်းၵွင်ၸႃႉၼႃႇ တၢင်းဢွၵ်ႇ ပဵၼ်သႅင်မၢၵ်ႇ တူဝ်လႂ် သွႆးသႅင်ဝႃႈ ပီႇႁူသႅင်ဝႃႈ ပႃႇမၢတ်ႇႁူသႅင်ဝႃႈ သမ်ႉပေႃးလူႇလႅင်လႅင်သေ ၵမ်းၼႆႉ မိူဝ်ႈဝႃးၼႆႉ သုင်သမ်ႉမႃး မႃးဢၢၼ်ႇမိူဝ်းမႂ်ႇ မၼ်းၵေႃႈဢၢၼ်ႇမိူဝ်း ၸႃႉဢဝ်ထူင်ဝႅၼ်ဢွၵ်ႇၸၢၼ်းမႃး ဢဝ်ပေႃးဝႅၼ်ဢွၵ်ႇၸၢၼ်းမႃး ၼွင်ႉတူၺ်းပၢႆၸၢၼ်းမႃးၼႆႉ မၼ်းတေလၢႆဢဝ်ၼႃႇၼႃႇ ႁၼ်တူၼ်ႈၶမ်းလႄႈ တူၼ်ႈငိုၼ်း ပူင်းၼႃႇ ႁူႉမႂ်ႇ မဵတ်ႉၶႂၢႆးတႅင်ႇၵႃႈ မဵတ်ႉမူ မဵတ်ႉမၢတ်ႈ ဢမ်ႇၸႂ်ႈဝႃႈ ႁူႉ ၼႆဝႃႈ မႃးယၵ်ႉၵႂႃႇတၢင်းဢွၵ်ႇၶႃႈၼႆႉ မႃးယၵ်ႉၵႂႃႇၼႆႉ ႁဝ်းသမ်ႉၵႂႃႇႁၼ်ထႅင်ႈၵမ်းၼႆႉ ဢၼ်ပဵၼ်တူၼ်ႈသႅင်လႄႈၶမ်းၵမ်းၼႆႉ ဢၼ်ၼႆႉၵေႃႈငၢႆႈငၢႆႈ ယၵ်ႉၵႂႃႇတၢင်းတူၵ်း ပႆႇဝႃႈ ဢဝ်လူး ႁၼ်ၶူဝ်းထူဝ်းယဝ်ႉၵမ်းၼႆႉ လၢၵ်ႈလဵဝ်တင်းထူင်ဢၼ်မၼ်း ထိမ်ႈဝႆႉပႅၵ်ႉလႄႈ ၽီၽႆးယဵၼ်ၶဝ်ႈမိူဝ်းႁႃၽူဝ်ၵမ်းၼႆႉ ၸိူဝ်း ပီႈသၢင်တေႃႇဢိူၺ်း ပီႈသၢင်တေႃႇ လုၵ်ႉႁႃႉသူ လုၵ်ႉႁႃႉသူ သူလုၵ်ႉႁႃႉ လုၵ်ႉယင် သူလုၵ်ႉလူး သူလုၵ်ႉလူးဢႃႈ ယႃႇပေလုၵ်ႉလႃႈလူး ၵႃႈပလၢင်ႇမႃး သူပဵၼ်လုၵ်ႈၸဝ်ႈ မိူဝ်ႈၼႆႉ မိူင်းပေႃးလႅင်းယဝ်ႉ သူလုၵ်ႉႁႃႉသူ လုၵ်ႉႁဝ်းပႆႇလုၵ်ႉ ၸဝ်ႈလုၵ်ႉယင် လုၵ်ႉယင်ၵေႃႈ လုၵ်ႉဢိူဝ်ႈသူ မႃးတူၺ်းႁူသူလူး ၸွင်ႇၸဵပ်းပႆႁႃႉ ဢေႃႈ ၶႅၼ်းၼႃႇလူး သူလိူၼ်ပေႃးႁႅင်ႈဢႃႈလူး ယင်းဢဝ်တိမ်ၶမ်းမႃးလူး တင်းသူသမ်ႉမူလႄႈ တင်းဢၼ်ႁဝ်းယၵ်ႉဝၢၼ်ႇႁူဝ်လႄႈ ၸဵပ်းဢႃႈသူ မိူဝ်ႈႁဝ်းသမ်ႉမူ ၸဵပ်းဢိတ်း ပေႃးလႆႈဢိုၼ်ယႃၼၼ်ႉ ဢိူဝ်ႈ ႁဝ်းတိုၼ်းဝႃႈလူး ဢၼ်ႁူသူၼၼ်ႉ ပေႃးတၼ်းၸဵပ်းတၼ်းသမ်ႉမူၼႆႉ ၶွင်ႁဝ်းတင်းယၵ်ႉတင်းႁႂ်ႈလူလူး ၶႃႈဝႃႈၼႆ။ ဢေႃႈ လႄႈ ၸႂ်ႉတႃသူလူး။ ဢေႃႈ တႃသူလႄႈ ၸွင်ႇၸဵပ်းႁူသူ ၸဵပ်းႁူ။ တင်းတႃသူလႄႈ တင်းၶႃသူ ဢၼ်လႂ်ၸဵပ်းလႃႇ၊ မိူဝ်ႈသူသမ်ႉၶႃလႄႈ တင်းယၵ်ႉတႃၼႆႉ လႂ်ၸဵပ်းလႃႇသူ။ မိူဝ်ႈသမ်ႉၶႃလႆႈ ၸဵပ်းႁႂ်ႈၼႆဢိတ်း။ ၶႃႈပဵၼ်ဝႃႈၼႃႇ ၶႃႈဝႃႈလႆႈတႄႉ ႁဝ်းယၵ်ႉၼႆႉ တၢၼ်ႇၸဵပ်းတၢၼ်ႇၶႃလၢႆးၼႆႉ ႁဝ်းႁတ်းယၢႆး ႁဝ်းတင်းယၵ်ႉတင်းႁၵ်းၵေႃႈ လူးသူၵေႃႈ။ သူပ်းသူၼႆႉ လူး တၢၼ်ႇၸဵပ်းႁိုဝ်ၼႆႉ ၸဵပ်းဢိတ်းဢႃႈ။ ဢေႃႈ သူ တင်းသူသမ်ႉၵူပ်းလႄႈ ႁဝ်းယၵ်ႉလႆႈသူပ်း ဢၼ်လႂ်ၸဵပ်းဝႆႉလႃႇသူ။ ႁဝ်းသမ်ႉၵူပ်းၸဵပ်းဝႆႉ ၵႃႈသူပ်းႁဝ်းၼႆႉဢိတ်းၼႆႉ။ ႁဝ်းၵေႃႈတိုၼ်းဝႃႈလူး ႁဝ်းႁၵ်ႉသူလႄႈ ႁဝ်းယၵ်ႉၼင်ႇ သူၶႂ်ႈႁူႉ။ မၼ်းပႃးလူၺ်ႈသူၵေႃႈယဝ်ႉ ပီႈသၢင်တေႃႇ မၼ်းပႃးလူၺ်ႈႁဝ်းလူး ပီႈသၢင်တေႃႇၶႂ်ႈႁူႉ။ ပႃးလူၺ်ႈႁဝ်းၸိူင်ႉႁိုဝ် တီႈသူယၵ်ႉႁဝ်းၼၼ်ႉၼႃႇ ပႃးလူၺ်ႈႁဝ်းလႄႈ ပႃးလူၺ်ႈၸိူင်ႉႁိုဝ် မိူဝ်ႈႁဝ်းပႆႇဢဝ်ၵၼ် မိူဝ်ႈယၢမ်းၼၼ်ႉ မိူဝ်ႈတိုၵ်ႉလဵၼ်ႈၵၼ်ႁိုဝ် ႁဝ်းယၵ်ႉသူၼႆႉ ယင်းဝႃႈ ယၵ်ႉတၢႆတၢႆၼႄႇ ယၵ်ႉတၢႆတၢႆၼႄႇ။ သူၸဝ်ႈႁဝ်းယၵ်ႉသူဢဝ်တၢႆၼႆႉ တီႈမိူဝ်ႈႁဝ်းပႆႇဢဝ်ၵၼ်ၸႃႉႁႃႉ ၶိုဝ်းဝႃႈ ဢူဝ်ႇၶေႇ ၸဝ်ႈယၵ်ႉတၢႆႁႂ်ႈလႄႈ ယၵ်ႉတၢႆႁႂ်ႈလႄႈ သူမႃးၼႆႉ ႁဝ်းႁႂ်ႈတီႈမိူဝ်ႈႁဝ်းတိုၵ်ႉဢဝ်ၵၼ်ၸႃႉႁႃႉ ႁဝ်းယင်းယၵ်ႉတၢႆလႃႇ သူၶႂ်ႈႁူႉ မိူဝ်ႈႁဝ်းတိုၵ်ႉပဵၼ်သၢဝ်ၼၼ်ႉ သူၸဝ်ႈႁဝ်းယၵ်ႉတၢႆၵွႆးၵွႆးႁိုဝ် ၼႆႉႁဝ်းႁၵ်ႉသူ ႁဝ်းယၵ်ႉဢဵတ်းလူၼင်ႇဝႃႈၼႆတႄႉ ႁဝ်းယၵ်ႉႁၵ်ႉဢဵတ်းလူၼင်ႇသူၶႂ်ႈႁူႉ။ သင်ၸိူဝ်ႉၸင်ႇၵၢၼ်သူဝႃႈယၵ်ႉတၢႆတႄႉ သူၵေႃႈပဵၼ်ၽူဝ်ႁဝ်းလႆႈ ႁဝ်းၵေႃႈပဵၼ်မေးသူလႆႈ ၼေႃႈ ပီႈသၢင်တေႃႇၼေႃႈ။ တႄႉ မိူဝ်ႈယၢမ်းၼၼ်ႉတႄႉ ႁၢင်ႈပဵၼ်ႁိုဝ်ၵေႃႈ ႁၢင်ႈပေႃးၸဵပ်း မိူဝ်ႈယၵ်ႉတၢႆလႆႈ ႁၢင်ႈပေႃးၸဵပ်း မိူဝ်ႈပႆႇလႆႈၵၼ်တႄႉ ႁႂ်ႈယၵ်ႉတၢႆငၢမ်းၸဵပ်း ယၵ်ႉမၢၵ်ႇတႃပေႃးလႆႈ ႁၢင်ႈတေၶၢမ်ႇလႆႈလူး။ ၵေႃႈလႆႈၵၼ်မႃး ဢမ်ႇပျေႃႇၼႆ ႁဝ်းယၵ်ႉၶၢမ်ႇဝႃႈၼႆ ပီႈသၢင်တေႃႇ ပျေႃႇဢမ်ႇပျေႃႇၸႂ် ႁႂ်ႈသူယၵ်ႉယဝ်ႉလႄႈ ႁဝ်းယၵ်ႉၵေႃႈ ႁဝ်းယၵ်ႉႁၵ်ႉၼင်ႇ တႄႉႁဝ်းယၵ်ႉၸဵပ်းၸႂ် ႁဝ်းယၵ်ႉတီႈသူၵေႃႈ ႁဝ်းၸဵပ်း သူၸဵပ်းၵူၺ်းၼႃႇ ႁဝ်းဢမ်ႇၸဵပ်းလူင် ပီႈသၢင်တေႃႇ ၸဵပ်းၼႃႇ သူတႄႉ လုၵ်ႈဢိူၺ်း လုၵ်ႈလႆႈဝႃႈတႄႉသူ ႁဝ်းၸူဝ်းသူၵဝ်ႇမွၵ်ႇမဵဝ်း မွၵ်ႇဢႃႈ ၽႅဝ်ၵၢင်ၸၢၼ်းႁဝ်းၵွႆးမွၵ်ႇသူၵႃႈ မွၵ်ႇၼႂ်းႁိူၼ်းၼႆႉ ႁဵတ်း ၽႃႉ ၵေႃႈမွၵ်ႇၵၼ်ၼႂ်းႁိူၼ်းၼႆႉ တဵမ်မွၵ်ႇဢႃႈ မွၵ်ႇၵၢင်ၸၢၼ်း ၵၢင်ၸၢၼ်းၼႆႉ ပဵၼ်ၵေႃႈတေမွၵ်ႇသူလႄႈ ၽႅဝ်ၵၢင်ၸၢၼ်းၵွၼ်ႇ လုၵ်ႈလႆႈပီႈသၢင်တေႃႇၸဝ်ႈ လုၵ်ႈလႆႈပီႈသၢင်တေႃႇၸဝ်ႈ ႁဝ်းမီးၶူဝ်းသူပၼ်သူလူး ႁဝ်းတေလုၵ်ႉၵေႃႈ ႁဝ်းလုၵ်ႉၶူဝ်းႁၢင်ႈ ႁဝ်းလုၵ်ႉၶူဝ်းႁၢင်ႈ မိူဝ်ႈလဵဝ်ၼႆႉတႄႉ ၶူဝ်းမိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းလူဝ်ႇသူၶႂ်ႈႁဵတ်း ဢၼ်ႁဝ်းတုၵ်ႉသူၼၼ်ႉတႄႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈၸၢမ်းၺၢၼ်ႇသူ သူတေႁၵ်ႉႁဝ်း ဢမ်ႇႁၵ်ႉႁဝ်းဢေႃႈၼႆ ၵေႃႈၵႂၢမ်းၽိုင်ႈပိူၼ်ႈဝႃႈ ပေႃးၵူၼ်းၸၢႆးႁၵ်ႉမႄႈယိင်းၼႆ ယွၼ်းၼႆသင်ၵေႃႈ ပိူၼ်ႈမၼ်းပၼ်မၼ်းမႅင်ႇၼႆ ၵူၺ်းၵႃႈ လႃႈလႃႈ လႆႈႁၢင်ႈမႃးၵေႃႈ ဢမ်ႇလႆႈႁၢင်ႈၼႆၵေႃႈ သုတ်းတီႈဝႃႈ ဢမ်ႇၸႂ်ႈဢဝ်ႁၢင်ႈမႃးၼႆ ႁၵ်ႉသူယူႇ ႁၵ်ႉသူယူႇ ၵႂႃႇသူင်ႇႁဝ်းၵၢင်ၸၢၼ်းၼႆလႃႈ ပေႃးသူဢမ်ႇႁၵ်ႉႁဝ်းတႄႉ ႁဝ်းဢမ်ႇၸႂ်ႈပီႈသၢင်တေႃႇ လုၵ်ႈလႄႈ လုၵ်ႈလႄႈ ပေႃးသူလုၵ်ႉတႄႉ ႁဝ်းဢမ်ႇမိူဝ်းပႅတ်ႈသူ ပေႃးသူဢမ်ႇလုၵ်ႉတႄႉ ႁဝ်းလူဝ်ႇမိူဝ်းပႅတ်ႈသူဝႆႉဢႃႈ ပေႃးလုၵ်ႉတႄႉ သူမိူဝ်းၼႆႁႃႉၼႃႇ မိူဝ်း ဢဝ်တေႃႇတေလုၵ်ႉၵႂႃႇ ပေႃးၼၼ်ၵေႃႈ ဢလူဝ်ႇၸိတ်ႉၸွၵ်ႇၵႂႃႇမူတ်းဢေႈ ၸူဝ်ႈၵႂႃႇၼွၵ်ႈတၢၼ်းမႃးယဝ်ႉ ပေႃးမႃးမုင်ႈႁၼ်တူၼ်ႈငိုၼ်းတူၼ်ႈၶမ်းတူၼ်ႈၶူဝ်းၼႆႉၵေႃႈ ဝၢၼ်ႁူဝ်ဢၢႆၵေႃႈႁၢႆပႅတ်ႈယဝ်ႉ တႃၸဵပ်းၼႆႉၵေႃႈႁၢႆယဝ်ႉ သူပ်းၸဵပ်းၵေႃႈႁၢႆပႅတ်ႈယဝ်ႉ ဢူဝ်ႈ ႁၢင်ႈၸဵပ်းဝၢင်းလႃႇသူ ၵမ်းၼႆႉ တီႈသူႁၢင်ႈမီးႁွႆးယၢင်ႇဢဝ်လႃႇ ႁၢႆဢဝ်လူး ဢၼ်ႁဝ်းၸဵပ်းၶမ်ႈဝႃးၼၼ်ႉ ပဵၼ်ၼႆ ပီႈသၢင် ပဵၼ်သၢင် သူတေဝႃႈသူမျၢတ်ႈႁိုဝ် ႁဝ်းၵေႃႈမျၢတ်ႈ သူဝႃႈ မႄႈယိင်း ပေႃးမၼ်းလီၼႆ တၢၼ်ႇထႅင်ႈလီ ဢမ်ႇလႆႈသူတူၵ်းတၢင်းသီဝၢၼ်ႁူ ပေႃးၸဵပ်းပဵၼ်ဢၼ်ၼၼ်ႉလႄႈ ႁၢႆၵွႆးမၼ်း တႃၵေႃႈႁၢႆၵွႆးမၼ်း သူပ်းၵေႃႈႁၢႆၵွႆးမၼ်း ဢဝ်မႃးလႄႈ ၶူဝ်းၸိူဝ်းၼၼ်ႉၵေႃႈ ႁဝ်းလႆႈၼိုင်ႈမိူဝ်းၵႂႃႇလီ ဢဝ်မႃးလႄႈ ဢဝ်မႃးလႄႈ ယဝ်ႉ ၵမ်းၼႆႉ ဢၢႆႈသၢင်တေႃႇၵေႃႈ ဢဝ်မႃးပၼ်မေးတီႈၶူဝ်းပူႇၶူဝ်းၽႄ တီႈၸိူဝ်းၼၼ်ႉၼႃႇဝႃႈ ဢၼ်လႂ်ၵေႃႈ ဝၼ်းၶႆႈၼိုင်ႈ ဢၼ်လႂ်ၵေႃႈ ဝၼ်းၶႆႈၼိုင်ႈ ၵူၺ်းၵႃႈ ၼင်ႇႁိုဝ်ပိူၼ်ႈတေဢၢမ်းမၼ်းၼႃႇ ၵမ်းၼႆႉ ဢီႈသၢင်တေႃႇ ႁဝ်းတေၼိုင်ႈမိူဝ်းၶဝ်ႈၵၢတ်ႇၼႆႉ ႁူင်းတေ ၶူဝ်းမၼ်းၶႂ်ႈႁႅင်း ယွၼ်ႉဝႆႉယၢမ်းၼၼ်ႉၵေႃႈ တိုဝ်းတိုဝ်းတိုဝ်း ဝႃႈႁၼ်ႇႁဵတ်းၼႆႉ ၼိဝ်ႉမိုဝ်းမၼ်းၵေႃႈ တဵမ်ၵူႈၼိဝ်ႉ ၵႃႈၵႃႈယဝ်ႉ ပိဝ်မႃးပိဝ်ၶမ်းႁွင်ႇ ၵႂႃႇၵႂႃႇၼႆဝႃႈ ဢူဝ်း ပီႈၼၢင်းဢေးလႄႈၵႄႈ ၶူဝ်းသူပႄႉလဝ်ႈတႄႉ မၼ်းတေသၢင်ႇတေႃႇၼေႃႈ။ ပီႈၼၢင်း ၽူဝ်ႁဝ်းၵေႃႈ တေသၢင်ႇတေႃႇလူး။ ဢဝ်ၽူဝ်ၼႆႉ လူဝ်ႇႁႃၵေႃႉသၢင်ႇတေႃႇ ၶဝ်ၸိူဝ်းၼႆႉ တူၺ်းတႄႉ ၽူဝ်ၼႆႉ တူၺ်းတႄႉ ပေႃးသၢင်ႇတေႃႇမႃး မီးၸိူင်ႉၼႆ ၵဝ်မႃးၵူၺ်းတူၺ်းလႃႈ ႁဝ်းၶႃႈတူၺ်း သိၼ်ပီႈၼၢင်းႁဝ်းၽွင်ႈၼေႃႈ သိၼ်ဢႃႇႁဝ်းၽွင်ႈ သိၼ်ပီႈလူင်ႁဝ်းၶႃႈၽွင်ႈ တီႈၶႅပ်းဝႆႉၼႆၶႃႈၼေႃႈ။ တူၺ်းတႄႉ သူၶႂ်ႈတူၺ်းၸိူင်ႉၼႆ တူၺ်း သူၶႂ်ႈတူၺ်းၽိုၼ်ၼႆ တူၺ်းတႄႉ လိုမ်းတူဝ်ယဝ်ႉၼႆ။ ၵဝ်မႃးၵူၺ်း မႂ်းမႃးၵူၺ်း ပိူၼ်ႈႁုၼ်ႉၵေႃႈႁုၼ်ႉ ၵဝ်ၵူၺ်း ဝႂ်ၵူၺ်း ၵဝ်ၽွင်ႈၵေႃႈၵူၺ်း တူၺ်းသိၼ်မၼ်း ၵဝ်ၽွင်ႈၵူၺ်း တူၺ်းၶႃမၼ်းတႄႉ တေႃႇပႃးမႆႈ မၼ်းၵေႃႈ ထၢင်ႇပိူၼ်ႈၵူၺ်း တူၺ်းၶူဝ်းမၼ်း လၢႆလၢႆၵေႃႈယဝ်ႉၼႃႇ မၼ်းႁူႉလႄႈ မိူၼ်ဢၢႆႈၽိုၼ်ၼႆႉၵေႃႈ လၢဝ်းၽိုၼ်ၼႆႉ ၶၢႆပၼ်ႁဝ်းၼႃႇ ၽိုၼ်ၼႆႉပၼ်ႁဝ်း။ ပေႃးႁဝ်းမိူဝ်းဝၼ်းၼႆႉတႄႉ ပေႃးၼူၵ်ႉႁုၼ်ႇၼူၵ်ႉၶႆႈ သူမိူဝ်းဝႆႉၼႆႉ ၵႃႈတီႈပၼ်သူလၢႆလၢႆလႆႈ ႁဝ်းဢမ်ႇထၢပ်ႈၶၢႆ ႁဝ်းဢမ်ႇထၢပ်ႈၶၢႆ ႁဝ်းမီးတူၼ်ႈမၼ်းၼိုင်ႈ ငိုၼ်းၶမ်း ႁဝ်းမီးတူၼ်ႈမၼ်းၼိုင်ႈ ႁဝ်းဢမ်ႇဢဝ်ယၢင်ႇငိုၼ်းၶမ်းသူ။ တူၺ်းလႆႈၽိုၼ်လႂ်ၸိူၵ်ႈ မိူဝ်းလိူၵ်ႈဢဝ်လႆႈၵႃႈႁိူၼ်းႁဝ်းၼမ်ၼႃႇ ပေႃးၼူၵ်ႉၶႆႈတႃႇတႃႇ ႁဝ်းပၼ်သူလႆႈ ႁဵတ်းသမ်ႉၶႃႈၵေၼႃႇ ၵမ်းၼႆႉ။ ယေႃး ဢမ်ႇၸႂ်ႈလၢႆးမၼ်းယဝ်ႉ ၵဝ်ၼႆႉ ပေႃးၽႅဝ်ၼႂ်းၵၢတ်ႇမၼ်းၼႆႉ ပီႇႁူၼႆႉၵီႈယဝ်ႉၼႃႇ။ ပေႃးပီႇႁူၵီႈ ဝၢၼ်ႁူၼႆႉ သိုပ်ႇၽတ်းၽတ်းၽိတ်းၽိတ်းၵႂႃႇၵမ်းၼႆႉ။ ၵဝ်တေလိူတ်ႈယႂ်ႇလူင်ယႂ်ႇလူင် မၼ်းထွတ်ႇပီႇႁူမႅၼ်ႈ ပေႃးထွတ်ႇပီႇႁူမႅၼ်ႈ သၢႆၶေႃးသမ်ႉႁူတ်းၵမ်းၼႆႉ ႁူတ်းၶေႃးမၼ်းသေ ဢွၼ်ႇဢွၼ်ႇယႂ်ႇယႂ်ႇလႃႈမႆႈ ႁႃး ၸႂ်ႈၵမ်းၼႆႉ ၼမ်ႉလၢႆးလႆဢွၵ်ႇၵမ်းၼႆႉ ပိုတ်ႉသၢႆၶေႃးၶၢတ်ႇပႅတ်ႈ ၵမ်းၼႆႉ ဢၼ်ပဵၼ်ဝႅၼ်ႁႂ်ႈႁူတ်းၶႅၼ်မၼ်းၶဝ်ႈတီႈၵမ်းၼႆႉ ဢၼ်ၼႆႉငၢင်ႈႁၵ်းပႅတ်ႈ ဢၼ်ပဵၼ်ၼမ်ႉပၢတ်ႈသမ်ႉႁူတ်းမိုဝ်းမၼ်းၼေႃႈ ၵမ်းၼႆႉ ႁူတ်းၼိဝ်ႉမိုဝ်းၼႆႉ ၶႂ်ႈၶၢတ်ႇမႆႈ သမ်ႉဢဝ်ပႅတ်ႈၼိူဝ်ၵၢင်ၵၢတ်ႇ ဢၼ်ပဵၼ်ၶူဝ်း သမ်ႉၶူဝ်းၶူမ်းၵၢႆႇၵၢႆႇယၢႆးယၢႆးတိူၼ်ႇတိူၼ်ႇ ၼိုင်ႈလႆႈ ၼိုင်ႈလႆႈ ၵမ်းၼႆႉ ပႃးသွင်ႇမႃးႁိူၼ်းၼေႃႈ ၵမ်းၼႆႉ မႃးလွၼ်ႉပိုတ်ႇပႅတ်ႈ မၼ်းၼိုင်ႈဢဝ်ၶူဝ်းယွင်ႈၶိုၼ်း ဢႃႈ ပၼ်ၼႆ သၢင်ႇတေႃႇၶိုၼ်းၼေႃႈ ၵမ်းၼႆႉ ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ႁဝ်းတေလပ်းႁူလပ်းတႃၵႂႃႇၸိူဝ်းၼႆႉ ၵမ်းမၼ်းဝႃႈၵေႃႈယဝ်ႉ ပီႈသၢင်ႇတေႃႇ ၶူဝ်းၼုင်ႈသူၼႆႉ ၶူဝ်းၶူမ်းၵၢႆႇၵၢႆႇၵေႃႈ ပိူဝ်ႈႁဝ်းလႃႇၵူၼ်းၸၢႆး ထိုင်ၼိုင်ႈၶူဝ်းသူ ပီႈသၢင်ႇတေႃႇဢိူၺ်း ပေႃးဝႃႈၼႆၵေႃႈ မိူဝ်ႈလႅၼ်ႈလူင်းႁိူၼ်းၵႂႃႇတၢင်းႁွင်ႇၼႆႉ ၵႂႃႇပွင်ႇႁူးလဝ်ႈလူင်ဢၼ်တီႈလႄႈ ၵႂႃႇတူၵ်းႁူးလဝ်ႈလႄႈ မိူဝ်းၵႂႃႇၶဝ်ႈၽႅဝ်ငႃးလၢႆးပုၼ်ႉၼႃႇ။ ၸွင်ႇဝႃႈ မႄႈယိင်းလႃႇၵူၼ်းၸၢႆးငႃးလၢႆးပဵၼ်တီႈယူႇ၊ မႄႈယိင်းလႃႇၵူၼ်းၸၢႆးငႃးလၢႆးပဵၼ်တီႈယူႇ။ ၵေႃႉလႂ်ၽႂ်သေမဝ်ႇဝႃႈ ၵူၺ်းၵႃႈ ယႃႇပေႁဵတ်းၼင်ႇ ၼၢင်းဢေးလႄးၵေးၼႃႇ၊ ယႃႇပေႁဵတ်းၼၢင်းဢေးလႄးၵေးသေၵမ်း။ ၵူၼ်းၼႂ်းလေႃးၵႁဝ်းၼႆႉ မိူဝ်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် မိူဝ်ႈလႄႈၵၢၵ်ႇ မိူဝ်ႈထၢၵ်ႇၵၼ်ၵေႃႈထၢၵ်ႇ မိူဝ်ႈတုမ်ႉၵၼ်ၵေႃႈတုမ်ႉ မိူဝ်ႈတိူဝ်ႉၵၼ်ၵေႃႈလႆႈတိူဝ်ႉ။ ယႃႇပေဢဝ်ၵႂၢမ်းပိူဝ်ႉၵႂၢမ်းဝႃႈ သမ်ႇပပႃႇရႃႇၸႃႇ သမ်ႇပပႃႇရႃႇၸႃႇ ၽြႃးၸဝ်ႈဝႃႈၸႃႇ လွင်ႈလႃႇလွင်ႈလင် လွင်ႈလႃႇသမ်ႉပေႃးဢမ်ႇၵိုတ်းသင်ၼၼ်ႉ ယႃႇပေလႃႇႁႂ်ႈပေႃးဢဝ်ႁူဝ်တေႃႇတိၼ် ဢဝ်တိၼ်တေႃႇႁူဝ်။ လႃႇၸဝ်ႈလႃႇၽူဝ်ၼႆႉ ယႃႇပေႁဵတ်းပဵၼ်သေၵမ်း။ လႃႇဢၼ်ပဵၼ်ၵူၼ်းၸၢႆး ယႃႇပေႁဵတ်းပဵၼ်သေၵမ်း။ တၵႃႇမၼၢင်းယိင်း ထိင်းတူဝ်ထိင်းၸႂ် ထိင်းတူဝ်ထိင်းၸႂ် ထိင်းသူပ်း ထိင်းသူပ်းၵေႃႈလႆႈထူပ်းငရၢႆး မိူၼ်ၼင်ႇၼၢင်းဢေးလႄးၵေး လႃႇၵူၼ်းၸၢႆးငရၢႆး ပဵၼ်တီႈယူႇၼႆႉ ဢဝ်ၼႆႉသွၼ်ၸႂ်သေၵမ်း။ ၵူၺ်းၵႃႈ တႃႇၼသႃႇမိၼႆႉ ပဵၼ်မႃးယဝ်ႉ။ ၵမ်းၼႆႉ ၶုၼ်ႁေႃၶမ်းသမ်ႉယိၼ်းသတၢင်းဝႃႈ ႁႃး ဢၢႆႈသၢင်ႇတေႃႇ တူၼ်ႈငိုၼ်းတူၼ်ႈၶမ်း ၽူႈတီႈမိူင်းမၼ်းဝႃႈ ၶႃႈဢဝ်မူႇမၢတ်ႈၵူၼ်းၽွင်းမိူင်းၶဝ် ၵူၼ်းတင်းသဵင်ႈၶဝ် ၶဝ်ၸိူဝ်းၼႆႉ သူၵႂႃႇႁႃဢဝ်တူၼ်ႈငိုၼ်းတူၼ်ႈၶမ်းမႃး ဢဝ်ႁဵတ်းဢမၢတ်ႈလူင်ႁႂ်ႈလူး။ ယဝ်ႉ ပိူၼ်ႈၵေႃႈၵႂႃႇယဝ်ႉ ၵမ်းၼႆႉၼေႃႈ။ ၼမ်ၼႃႇယဝ်ႉ ပိူၼ်ႈၵႂႃႇႁႃဢဝ်တူၼ်ႈငိုၼ်းတူၼ်ႈၶမ်းမႃး ၽႅဝ်ၵႂႃႇႁၢင်ႈၵႂႃႇႁူဝ်ယဝ်ႉ။ ပိူၼ်ႈမုၼ်ယဝ်ႉ ၶုၼ်ႁေႃၶမ်းၵေႃႈ တွင်ႈသေႃးၵွတ်ႇပိူၼ်ႈလႄႈဝႆႉ မႃးႁဵတ်းယဝ်ႉ ၵမ်းၼႆႉ ႁဵတ်းၵႂႃႇႁိူၼ်းလူင်မၼ်းပၼ်ၼႆမႆႈ ၸဵတ်းလင်ႁူမ်ႈပိုၼ်း သိုဝ်ႇၵၢင်ႈ သိုဝ်ႇပႅၼ်ႈၵၢင်ႈပႅၼ်ႈ သိုဝ်ႇပႅၼ်ႈၵၢင်ႈပႅၼ်ႈ ၸဵတ်းထၢၵ်ႈ ၵႄႈယဝ်ႉ ၵမ်းၼႆႉ တူၼ်ႈငိုၼ်းတူၼ်ႈၶမ်း သၢမ်တူၼ်ႈ ပၵ်းဝႆႉ တူၼ်ႈပတိသႃႇ။ ၼႂ်းမိူင်းပေႃးဝႃႈ ပေႇၵီးၼႆႉ ပိူၼ်ႈပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းသင်ယဝ်ႉ ၽႂ်မီးၶူဝ်းယွၵ်ႇၶူဝ်းယူႇၼႆၵေႃႈ ပႅတ်ႈသဵင်ႈသဵင်ႈလႄႈ မႃးယွၼ်းၶူဝ်းမႂ်ႇ သတ်ႉထႃႇၸႃႇၵ ပႃႇရမီႇ ႁူဝ်ယွၵ်ႇ တေၸွၼ်ႈၵူၼ်းယွၼ်းၵူၼ်းၽၢၼ် သမ်ႉပေႃးဢမ်ႇမီးၵၢၼ်ယဝ်ႉ။ မိူင်းၼႆႉ ပိူၼ်ႈပေႃးလဵင်ႉၼိုင်ႈၶူဝ်းမႂ်ႇတင်းမိူင်းယဝ်ႉ။ ၵွပ်ႈပိူဝ်ႈၼႆ ၸင်ႇဝႃႈ တႃႇၼသႃႇမိၼႆႉ လီသေပိူၼ်ႈယဝ်ႉၼေႃႈ။ တၵႃႇၶဝ်ဝႃႈ ဢၢႆႈဢၼ်လႆႈလူႇငိုၼ်း 3 ပေႇၼၼ်ႉ မၼ်းလႆႈၶၢႆႁေႃႇၶဝ်ႈ မႃးပဵၼ်ၸဝ်ႈႁေႃၶမ်း။ ဢၢႆႈဢၼ်လႆႈလူႇႁေႃႇၶဝ်ႈၼၼ်ႉ မၼ်းလႆႈဢဝ်ငိုၼ်းမၼ်းသိုဝ်ႉ 3 ပေႇ မႃးပဵၼ်သထေးၸဝ်ႈၶိုၵ်ႉၶႃႈ။ ၵူၼ်းႁဝ်းၼႂ်းလေႃးၵႃႉၼႆႉ ဢဝ်ၼႆႉတၢပ်ႈပဵၼ်တႃႇၼသႃႇမိလႄႈ တၵႃႇၶဝ်လႆႈလူႇၵၢၼ်လူႇၵျွင်း သမ်ႉဝႃႈ ဢဝ်ၸႂ်ၸေႇၼႃႇ သႂ်ႇဢဵၼ်သႂ်ႇႁႅင်း သႂ်ႇၼႂ်းမွၵ်ႇႁူဝ်ၸႂ်ၽႂ်မၼ်း ၵူႈၵေႃႉလႆႈလူႇလႆႈတၢၼ်းၵမ်ႇမထၢၼ်း သမ်ႉဝႃႈ လႆႈလူႇလႆႈတၢၼ်းၵၢၼ်ၵႃႇ ဝႆႉဝႆႉဝိၸ်ႉၸ ပိတ်ႉၸုၵမ်ႇမ လႆႈလူႇလႆႈတၢၼ်း ဢၼ်လႆႈလူႇဢၵႃႇၽၢတ်ႈ ဝတ်ႉထုၶၼ်ႇတြႃး သမ်ႉဝႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းပႃႈၼႃႈ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆး မုၵ်ႉမူႇၵုမ်းၸုမ်းၸိူဝ်း တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်း တင်းသဵင်ႈတင်းလၢႆ ႁႂ်ႈလႆႈယူႇလူၺ်ႈ သုၶၶျၢမ်းသႃႇ မင်ႇၵလႃႇ ပၼ်တင်းလဵၵ်ႉတင်းယႂ်ႇ တဵမ်ယိင်းတဵမ်ၸၢႆး တဵမ်လွင်ႈၵႃႉလွင်ႈၶၢႆ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽီၵျၢမ်ႇဢမ်ႇၵျၢမ်ႇလႆႈ ၵူၼ်းၵျၢမ်ႇဢမ်ႇၵျၢမ်ႇလႆႈ သတ်းၵျၢမ်ႇယႃႇၵျၢမ်ႇလႆႈ ႁူယႃႇၶႆႈ တွင်ႉယႃႇၶိုၼ်ႈ ၽႂ်ၵေႃႈပေႃးလႆႈယူႇၸိုၼ်ႈၶျၢမ်းသႃႇ သိူဝ်းလႆႈၵတ်းယဵၼ် ၽွင်းလူၺ်ႈၵႃႈလွတ်ႈၽေးၶဵၼ်ယဝ်ႉ ၵႃႈလွတ်ႈၽေးၶဵၼ် ၸွင်ႇဝႃႈၵမ်းၼႆႉ ၵမ်းၼႆႉ တွႆႇတၢၼ်းၶၼ်သႅင်ၵေႃႈ ၼႄပၼ်တၵႃႇယိင်းၸၢႆးၵေႃႈ ဢဝ်ပေႃးတေႃႇဢဝ်ၼႂ်းၸႂ်ၼႂ်းၶေႃး ႁၢင်ႈၽႂ်ႁၢင်ႈမၼ်း ဢဝ်ပီၶိုၼ်းဝၼ်းၵေႃႈ ၵႅၼ်ႇၵတ်းယဵၼ်ၵႂႃႇၼႃႈ မိူၼ်ၼင်ႇၵႂၢမ်းဝႃႈလူးၵွၼ်ႇဝႃႈ တွင်းဝႃႈ တႃႇၼသႃႇမိ တႃႇၼသႃႇမိ ပဵၼ်ဢၼ်ၵတ်းၸႂ်ယဵၼ် ဢေးၽေးသႅၼ်ဝူၺ်းၵၢင် တၢင်းၵေႃႈ ၸိုၼ်ႈၵတ်းယဵၼ်ၶျၢမ်းသႃႇၼေႃႈ။ ၸွင်ႇဝႃႈ ၸိူဝ်းၼႃႈၸႃႉတူၺ်း ၸွမ်းမၼ်းၼင်ႇ ဢၢႆႈသၢင်ႇတေႃႇလႄႈ ၸဝ်ႈႁေႃၶမ်း တွၵ်ႇလိပ်းယၢင်ႇၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇၶႃႈ ပဵၼ်မိတ်ႉသူၺ်ႇဢူၺ်း ၽေႃႇၵေႃႉလီ လႆႈလူႇၶဝ်ႈ လႆႈလူႇငိုၼ်း သွင်ၵေႃႉ ပွင်ဢၽေႃႇ တႄႉၼႃႇဝႃႈ သိူဝ်းသႃႇ ပေႃးလႆႈပဵၼ်ၸဝ်ႈႁေႃၶမ်း ၵမ်းၼိုင်ႈပဵၼ်ၸဝ်ႈသထေး ၵွပ်ႈငိုၼ်းတႃႇၼ 3 ပေႇၼၼ်ႉယဝ်ႉ။ ၸွမ်းဝႃႈ မႄႈယိင်းလႃႇ ၵူၼ်းၸၢႆးငရၢႆး ပဵၼ်တီႈယူႇ ၸွမ်းၼင်ႇၼၢင်းဢေးလႄးၵေး ယႃႇပေယိူင်ႈမၼ်း တႄႉၼႃႇဝႃႈ သတ်ႉထႃႇ ၽႂ်ၵေႃႈတွင်းဝႆႉ မိူဝ်းၼႃႈၶၢဝ်ပၢႆ လွင်ႈလႃႇၼႆႉ ဢမ်ႇလႆႈၶႃႈလႃႇ ၵူႈမၢၼ်ႇ ယႃႇဢဝ်ဢၢႆႈၵႄႈၵႆႇသုမ်းလၢႆ ၸွင်ႇဝႃႈ သတိလီလီ တႃႇၶုၼ်လေႃးၼၢင်းၼေႃႈ တေႃးသၼႆႉ မၼ်းဢွၼ်ႇၽႅင် လူင်လူင်လၢင်လၢင် မၼ်းပဵၼ်ၵႂၢမ်းဢမ်ႇၵိၼ်ၸၢင်ႇၼွၼ်းၵတ်းၼေႃႈ မၼ်းဢမ်ႇၸႂ်ႈၵႂၢမ်းလတ်းႁႃတႃ ၸွမ်ဝဵင်းၶမ်းၼိပ်ႉပၢၼ်ႇ ၵေႃႈၵႂႃႇၶၢဝ်းၵႆ ယႃႇလၢတ်ႈ ယႃႇလၢတ်ႈ မဵဝ်းလွင်ႈလႃႇလွင်ႈပွင်ၼႆႉ မၼ်းႁွၼ်ႇႁိုဝ်မျၢတ်ႈ ၵွႆးၵႃႈ ၽဝၽီလႄႈၵူၼ်းႁဝ်း ပေႃးႁူႉဢၼ်ၸႃႉႁဝ်း ၸွင်ႇဝႃႈ ၵမ်းၼႆႉ ဝၢင်းယိုဝ်းၵိုတ်းသေ တွႆႇတၢၼ်ႇ ၶၼ်ႇထႃႇထမ်း ၶမ်းလႅင်သႅင်လဝ်ႈ ယုၼ်ႇႁေႃး ပျေႃႇပၼ်ၶုၼ်ၼၼ်ႉ ၼၢင်းတွင်း တဵၼ်ႇဝၢင်းၵျွင်းၵေႃႈၼေႃႈ မိူဝ်ႈယၢမ်းၽွင်းပႂ်ႉထွမ်ႇၼေႃႈ။ ဝႃႈၵႃႈၼုမ်ႇထဝ်ႈၸဝ်ႈၶႃႈ တၵ်းသိၼ်တၢင်းလူင် ၵေႃႉလဵၵ်ႉၵေႃႉယႂ်ႇ ၽႂ်ၵေႃႈၸႂ်ၸီႇၼႃႇ ၸႂ်သုင်းၸႂ် ၸႂ်သုင်းၸႂ်သွင် ပီႈဢၼ်ၵျွင်းဢလူင်ၵႃႈၼႆႉ ၽႂ်လႂ်ၵေႃႈၼင်ႈဝႆႉ ပႂ်ႉထွမ်ႇမႃး မႃးတုင်းထွမ်ႇ ပဵၼ်လွင်ႈလူၺ်ႈ ပႃႇၸွမ်တြႃးၸဝ်ႈသွၼ်ဝႆႉတဵမ်သိုၼ်း တိုၼ်းမႃးယၢၼ်လွႆး ၵွႆၵေႃႈၼႂ်းၵွၼ်ႇတႃႇၵွၼ်ႇၼႃႈ ႁႂ်ႈသုၶၶျၢမ်းၶျႃႇ ပေႃးလႆႈမီးဝႆႉၶမ်ငိုၼ်း တိုၼ်းမႃးယၢၼ်ၵႂၢင်ႈ ပေႃးလႆႈၵိၼ်လႆႈတၢၼ်းၵူႈၶုၼ်ၼၢင်း ႁဵတ်းလွင်ႈသၢင်ႈၵေႃႈၶႅၼ်းတေႃႈ ပေႃႈမႄႈလွင်ႈႁၢင်ႈ ၵမ်းၼႆႉသွင်ပေႃႈမႄႈ ၶိုဝ်းတႂ်ႈဝၢင်း တွႆႇၼိုင်ႈလူၺ်ႈတႃႇမုၼ်ဢူၺ်မုၼ်ဢေႃႈ။ ၵူႈၵေႃႉၵူႈၵူၼ်း တဵမ်လဵၵ်ႉတဵမ်ယႂ်ႇ ၸႂ်မႂ်ႇၸီႇၼႃႇ သတ်ႉထႃႇႁိူင်းပိူင်းသႂ် ၶတ်းၸႂ်ၵျူဝ်းၸႃး ဢွၼ်ၵၼ်မႃးထွမ်ႇတြႃး ၽြႃးပဵၼ်ၸဝ်ႈ ယဝ်ႉယဝ်ႉ ၸွတ်ႇတူႈလီငၢမ်း ယၢမ်းဢၼ်တၵႃႇႁဝ်းၶဝ် လႆႈထွမ်ႇယဝ်ႉသေယဝ်ႉ ၶီႇၶျႃႇ ဢဝ်တင်းၸီႇၼႃႇ ၸိၼ်ႇသႂ် ၶတ်းၸႂ်လူႇတၢၼ်းသေ ဢဝ်တင်းဢၵျူဝ်းမၼ်းၼၼ်ႉ ႁူမ်ႈႁွတ်ႈ ၶိတ်ႉၶိုင်ႈဝႆႉ ၸဝ်ႈၵူၺ်းၵေႃႈ တေဢဝ်မိုဝ်းလူႇၶႃႈ ဢဝ်မိုဝ်းလူႇၶႃႈ ပေႃးဢဝ်မိုဝ်းလူႇၵေႃႈ ၸဝ်ႈဝႃႈ ၶႃႈသၢမ်ပႄႉၵေႃႈ ၶၢႆၶႃႈ လၢင်းၶႃႈ ယင်းဢမ်ႇလႆႈၶိုၼ်းၶႃႈၼႆ ဢမ်ႇလႆႈၶိုၼ်း ၸဝ်ႈဝႃႈႁိုဝ် ၶႃႈဢဝ်မိုဝ်းလူႇၶႃႈလူးဢႃႈ။ ၵမ်းၼႆႉ ဢဝ်မိုဝ်းလူႇ ဢဝ်ၵမ်းၼႆႉ ပေႃးဢဝ်မိုဝ်းလူႇ ပဵၼ်တႃႇၼသင်လႃႇ တေဢွၵ်ႇမႃး ပဵၼ်တႃႇၼသႁႃႇယၼႃႇ မၼ်းမီးၼိၵ်ႉ ၵႂႃႇသိုဝ်ႉၵူၺ်ႈ မူးႁႃႈမူး ႁဝ်းထၢမ်ပၼ်သၢမ်မူး ဢေႃႈ သၢမ်မူး ဢမ်ႇၶၢႆၶႃႈ ဢေႃႈ ဢမ်ႇၶၢႆၶႃႈ ပေႃးဢမ်ႇၶၢႆၵေႃႈ ၸၢႆးၶႃႈၼေႃႈ ႁဝ်းလေႃႇပၼ်ႁႂ်ႈတႃးႁႃႈမူး ပေႃးလႆႈၸိုင် ပဵၼ်တႃႇၼသႃႇမီႇယဝ်ႉၼေႃႈ ပဵၼ်တႃႇၼသႃႇမီႇယဝ်ႉ။ ၼႆႉတၵႃႇႁဝ်းၶဝ် သမ်ႉတေထွမ်ႇတူၺ်းထႅင်ႈ ဢၵျူဝ်းမၼ်းၼႃႇ တင်းလႆႈၼမ်လႆႈၵီႈ တင်းတႃႇၼတႃႇသႃႇ တႃႇၼသႁႃႇယ တႃႇၼသႃႇမီႇ သၢမ်ပႃးၼႆႉ ဢၼ်လႂ်တေလႆႈၼမ်ႁႃႉ ဢၼ်လႂ်ၼႆ တေၼႄပၼ်ဢၵျူဝ်းမၼ်းၵွၼ်ႇၵမ်းၼႆႉ။ မီးဢၵျူဝ်းဢႃႈ မီးယူႇ မီးယူႇၼင်ႇၵၼ်ၵေႃႈ မီးၵူႈမူးလႃႈ။ ယူႇၵေႃႈဝႃႈ တႃႇၼသႁႃႇယ တႃႇၼသႃႇမီႇ တႃႇၼတႃႇသႃႇ သၢမ်ပႃး ဢၵျူဝ်းမၼ်းတေမႃးၵႃႈႁိုဝ်ၼႆၵေႃႈ မႂ်းတေလၢတ်ႈၼႄၵွၼ်ႇဝႃႈ ဢၵျူဝ်းတႃႇၼတႃႇသႃႇ ဢၵျူဝ်းတႃႇၼတႃႇသႃႇၼႆႉ ဢၵျူဝ်းမၼ်းလႆႈၵႃႈႁိုဝ်ၼႆ မိူၼ်ႁဝ်းၵႂႃႇၵိၼ်ၸၢင်ႈၼႆၵေႃႈၼႆ ႁဝ်းၵႂႃႇၵိၼ်ၸၢင်ႈၼႆ ဝၼ်းႁႃႈပျႃး တေမႃးယွၼ်းႁႂ်ႈႁူၵ်းၸၢၵ်ႈၵေႃႈ ၽၢၵ်ႇပၼ်ႁဝ်းထႅင်ႈ ယဝ်ႉလႃႈ။ ဝၼ်းႁႃႈပျႃးဝႆႉ ပိူၼ်ႈပၼ်ဝၼ်းႁႃႈပျႃး ၸေးမီးၼႃႇၵေႃႈ ပၼ်ႁဝ်းၵႃႈၼၼ်ႉၼႃႇ။ ၸႂ်ႈၶႃႈ ၵဝ်ၶႃႈယွၼ်းႁႂ်ႈႁူၵ်းပျႃး ဢမ်ႇလႆႈၶႃႈ ၵဝ်ၶႃႈၵႃႈႁဵတ်းတင်းဝၼ်းၶႃႈ။ ဢလူဝ်း ၸႂ်ႈ ၸေးမီးဢလူဝ်း ႁႃႈပျႃး မိူဝ်းၼႃႈမႃးၵေႃႈ လႆႈဢမ်ႇပွၵ်ႈလဵဝ်ၼေႃႈ။ ႁႅမ်ဝႃႈႁႄၵမ်းၼႆႉ လႆႈမႃးႁႃႈပျႃးဝႆႉၼႃႇ။ ၼႆႉပဵၼ်ဢၵျူဝ်းတႃႇၼတႃႇသႃႇ ဢၼ်လႆႈမႃးႁႃႈပျႃးဝႆႉ။ ယဝ်ႉၵမ်းၼႆႉ တႃႇၼသႁႃႇယ ဢၵျူဝ်းလႆႈမႃးၵႃႈႁိုဝ် ႁဝ်းၵိၼ်ၸၢင်ႈႁဵတ်းၼႃးၽၢၵ်ႇပိူၼ်ႈၼႃႇ ၶဝ်လႆႈ 10 မႅင်ႇၵေႃႉႁႃလင်ၵမ်းၼႆႉ ၶဝ်လႆႈ 20 မႅင်ႇၵေႃႉ 10 ၼႃႇ။ တႃႇၼသႁႃႇယ မိူၼ်ႁဝ်းႁဵတ်းၼႃးၽၢၵ်ႇပိူၼ်ႈၼႃႇ။ တႃႇၼသႃႇမိ မိူၼ်ၼႃးၸဝ်ႈၵဝ်ႇ သမ်ႉလႆႈၵမ်းၼႆႉ ၶဝ်လႆႈ 20 ပုၼ်ႈႁဝ်းသဵင်ႈသဵင်ႈ ၶဝ်လႆႈ 30 ပုၼ်ႈႁဝ်းသဵင်ႈသဵင်ႈ ၶဝ်လႆႈ 40 ပုၼ်ႈႁဝ်းသဵင်ႈသဵင်ႈၼေႃႈ။ ၼႆႉပဵၼ်တႃႇၼသႃႇမိယဝ်ႉ။ တၵႃႇၶဝ် ၸဵၼ်းၸႃးလႆႈလီလီၼႃႇ။ ႁိုဝ် ပေႃးပဵၼ်သႃႇမိၼၼ်ႉ တၵႃႇႁဝ်းၶဝ် ဢေႃႈ ပီၼႆႉၵဝ်လူႇၵျွင်းသူးတွင်းႁႂ်ႈလႆႈလူႇၼႆၼႃႇ။ ပီၼႆႉၵဝ်လူႇ ဝတ်ႉဝႃးၽႃႇသိူဝ်ႇသူးတွင်းႁႂ်ႈလႆႈလူႇ။ ၵဝ်ၼႆႉသူးတွင်းပဵၼ်ပူႇၵျွင်း သူးတွင်းပဵၼ်ၼၢႆးၵျွင်း သူးတွင်းပဵၼ်ပူႇၵျွင်း ႁႂ်ႈၼွၼ်းၵႃႈၵျွင်းၵေႃႈဢမ်ႇၸႂ်ႈ သူးတွင်းႁႂ်ႈလႆႈလူႇၵျွင်းယဝ်ႉၼႆၼႃႇ။ သူးတွင်းႁႂ်ႈပဵၼ်တႃႇၼသဝ် ၶိင်းလႂ်သဝ်ၶမ်း ၶိင်းလႂ်သိုဝ်ႇၶိုဝ်ႇသႅင်ဝႃႈ ၶိင်းလႂ်ၵွၼ်ႇပႅၼ်ႇၼႆၵေႃႈ သမ်ႉပေႃးဝႃႈလူးၼႆႉ။ ၶိင်းလႂ်ၵျွင်းၼႆႉ ၶိင်းၵျွင်းၼႆႉ ပေႃးမီးလႄႈ ၸူးမၼ်းၼၼ်ႉတႄႉ ငၢႆႈငၢႆႈၼႃႇ။ တႃႇၼႁဝ်း ပေႃးမေႃႁဵတ်းဝႆႉပဵၼ်ဢထိ ပေႃးထိသႂ်ႇတူဝ်ၸဝ်ႈၵဝ်ႇႁဝ်းၼႆႉ လီသေပိူၼ်ႈယဝ်ႉ ၼႆၸိုင် တၵႃႇၶဝ်ထွမ်ႇၼႆႉ လီသေၵမ်း။ သမ်ႉၼႆႉ ၶႂ်ႈထႅင်ႈဝၼ်းပႆသိုပ်ႇ သီႇလသႃႇ သီႇလတႃႇသ သီႇလသႁႃႇယ သီႇလသႃႇမိ ၶႃႈမီးထႅင်ႈၵႂႃႇၼႃႇ ပႆသဵင်ႈလီလူး။ မၼ်းမီးသၢမ်ပႃး သၢမ်ပႃးၼႃႇ။ ၶႃႈၼႆႉ တၵႃႇၶဝ်ထွမ်ႇတြႃးၼႆႉ ဢၼ်လွင်ႈမၼ်းပႆႇမႃးငၢႆႈငၢႆႈ မၼ်းပႆႇမီးၼမ် တေၶႂ်ႈၶိုၼ်းၼႂ်းတီႈၼႆႈၵွၼ်ႇ။ သီႇလတႃႇသ သီႇလတႃႇသ မိူဝ်ႈၵူႈပွၵ်ႈၵၼ်သင် မႃးၶႂ်ႈထႅင်ႈ မီးၶိင်းထဝ်ႈၵေႃႉဝႃႈ ဢသၢၵ်ႈလႆႈ 70 ဢႃႈ ပႆႇၼွၼ်းၵျွင်း ပႆႇသွၵ်ႈၵႄႇ ပႆႇၵမ်သိၼ် မၼ်းယင်းၶႂ်ႈၵိၼ်ၼိူဝ်ႉ မၼ်းယင်းၶႂ်ႈဝၢင်းၼင် ဝႃႈၶႂ်ႈဝၢင်းတပ်း ပေႃးမၼ်းယိုဝ်းဢမ်ႇၸပ်း မၼ်းယင်းလႃႇမိုဝ်းမၼ်း မၼ်းယင်းလႃႇတူဝ်လႃႇၸႂ်မၼ်းၵႂႃႇ။ ပေႃးမိူဝ်ႈလႅင်းမႃးပႃးဢဝ်ၵႂႃႇယဝ်ႉ တဵမ်ၵွင်ႈတဵမ်ၵၢင်ႇ ၽၢင်ႉၶဝ်ႈထိူၼ်ႇ ၽိူဝ်ႇၵိူၼ်ႇမႆႈ သိုပ်ႇယွတ်ႈမိူတ်ႈလွႆ လဝ်ႈတႄးမႂ်ႇယဝ်ႉ ၶိုၼ်းၶမ်ႈဝၼ်းၼႂ် ဝႆႉဢၵႃႇၶိင်းလူင် ထူဝ်းယူဝ်းၵျူဝ်းၵျႃး တူဝ်ၵၢင်ပိုင်ႈလၢတ်ႈ တူဝ်ၵၢင်ပၢင်တၢႆး ၸၢတ်ႈၶၢႆးတၢင်းဝူဝ်း ဢမဵဝ်းလၢႆပိူင် တၢင်းတဝ်ႇတၢင်းလႅၼ် ဢမ်ႇမီးလႂ်ၵႅၼ်ႇလႆႈ ပေႃးဝႃႈလႆႈဢဝ်မၼ်း ၵႅၼ်ႇၸူမ်းလႄႈၸူမ်းဝၢဝ်ႈ သႂ်ႇလႂ်သႂ်ႇမၼ်းယဝ်ႉ ၶိင်းပူႇထဝ်ႈၼၼ်ႉ ႁဵတ်းၼႆဢႃႈ။ ယဝ်ႉ မၢင်ပွၵ်ႈၵေႃႈ ၵႂႃႇႁႃၶူတ်းတွၼ်ႇ၊ မၢင်ပွၵ်ႈၵေႃႈ ၵႂႃႇႁႃဢူၼ်ႈ၊ မၢင်ပွၵ်ႈၵေႃႈ ၵႂႃႇႁႃမႃမႆႉ၊ မၢင်ပွၵ်ႈၵေႃႈ ၵႂႃႇႁႃမႅင်းၼႃႈလႅၼ်၊ မၢင်ပွၵ်ႈၵေႃႈ ပေႃးလိၼ်ၵႅၼ်ႇမႃး တေၵႂႃႇႁႃၶႆႇမူတ်ႉသူမ်ႈ။ မၼ်းၼႆႉတႄႉ ပေႃးဢမ်ႇလႆႈၵိၼ်ႁူမ်ႈၼိူဝ်ႉႁူမ်ႈပႃ မၼ်းတိုၼ်းဝႃႈ တၢင်းပၵ်းၶႃပၵ်းၶႃး ပေႃးဢမ်ႇလႆႈႁႃမႃး မၼ်းတိုၼ်းဝႃႈ ဢမ်ႇလႆႈၵိၼ်ၽၵ်းဝၢၼ်ၼၼ်ႉၼႃႇ။ ယဝ်ႉ ၵမ်းၼႆႉ ထဝ်ႈၵေႃႈ မၼ်းထဝ်ႈယဝ်ႉၵေႃႈလႆႈၼေႃႈ ဢသၢၵ်ႈ 70 မၼ်းသမ်ႉၵႂႃႇဝဵတ်းပႃဝႃႈၼႆ။ ၵႂႃႇဝဵတ်းပႃၼႆႉ ပႃဝဵတ်းၼႆႉ ၵႂႃႇဝဵတ်းၵေႃႈ သိုဝ်ႉပႃၽၵ်းၵူတ်ႇၼေႃႈမႆႈ ၵႂႃႇၼင်ႈၼႂ်းပႃၽၵ်းၵူတ်ႇ ဝဵတ်းပႃဢေႃႈ။ တႃမၼ်းၵေႃႈ ပေႃးဢွၵ်ႇၶီႈၼူ ႁူမၼ်းပေႃးဢွၵ်ႇၶီႈၵႆႇဢႃႈ တႆႇတၢင်းလင်ပေႃးၵႂၢမ်းယဝ်ႉ။ ၸွမ်းတြႃးယင်းမီးယူႇၼႃႇ သမ်ႉၸွမ်းဢၵုသူဝ်ႇယူႇၼႃႇ ၵႂႃႇဝဵတ်းပႃၵမ်းၼႆႉ။ ယႃႇတေဝႃႈ ဢဝ်ၼိၸ်ႉၸတုၵ်ႉၶၼတ်ႉတ ၼႂ်းထူင်ပႃၵေႃႈ ၵႅပ်ႈၼမ်ၼႃႇၵမ်းၼႆႉ ၵမ်ႈၽွင်ႈၼမ်ယဝ်ႉၼႃႇ။ ၽႆးမၼ်းပေႃးႁတ်းလုတ်ႈၼင်ႈပႃၽၵ်းၵူတ်ႇ ငွမ်ငေႃ ႁွင်ႇႁူဝ် ႁွင်ႇလွၵ်ႇသူဝ်ႇ ၵမ်းၼႆႉ ၼင်ႇႁိုဝ် ပွင်ဝဵတ်းပႃၼႆႉ ဝဵတ်းမၼ်းတႄႉ ၶုၵ်းၸႂ်လႆႈၵၼ် ၶုၵ်းၸႂ်ၸွမ်း ဝဵတ်းမၼ်းတႄႉ တူဝ်မၼ်းၵူၼ်းဝဵတ်းမၼ်းတႄႉ ဢမ်ႇႁူႉ။ မၼ်းပဵၼ်ၵူၼ်းဝဵတ်းမၼ်းတႄႉ ဢမ်ႇႁူႉၵၢၼ်ႁူႉၸွမ်းသင်ယဝ်ႉ။ ဢၼ်ဝဵတ်းမၼ်းတႄႉ ၶုၵ်းၸႂ်လႆႈယဝ်ႉ။ ၸိုဝ်ႈဝႃႈ ၶုၵ်းၸႂ်လႆႈၼႆႉ ဢဝ်ပွႆႇတူၵ်းၼမ်ႉၵႂႃႇၼႆႉ မၢၵ်ႇၼွင်ႇမၼ်းသမ်ႉၼၵ်းလႄႈ မၢၵ်ႇၼွင်ႇမၼ်းၼႆႉ မၢၵ်ႇၸိုၼ်းၼႃႇ ပွႆႇတူၵ်းၼမ်ႉၵႂႃႇၼႂ်းတိုင်ႇသမ်ႉ လိုဝ်ႉမႆႈ ၸဝ်ႈဝုၼ် ဝႃႈၼႆသေ မၢၵ်ႇၼွင်ႇဝဵတ်းၼႆႉ ဝႃႈၼႆ။ ပေႃးဝႅၼ်ၸၵ်းၶိုၼ်ႈမႃး သဵင်ပၢႆဝဵတ်းသမ်ႉမႃးသိၼ် ႁႂ်ႈမၼ်းလႆႈမႆႈ ပေႃးပွႆႇတူၵ်းၵမ်းလဵဝ် သဵင်ၸဝ်ႈဝုၼ် ၼႆႉၵွပ်ႈသင် မၢၵ်ႇၼွင်ႇဝဵတ်းမၼ်းဝႃႈ ၸဝ်ႈဝုၼ် ၼေႃႈ မၢၵ်ႇၸိုၼ်းမၼ်းၼၼ်ႉ မၢၵ်ႇၼွင်ႇမၼ်းၼၼ်ႉ ၸဝ်ႈဝုၼ်။ ပၢႆဝဵတ်းသမ်ႉဝႃႈသိၼ်။ ဢေႃႈ ပေႃးမိူဝ်းၵျွင်းတေမီးသိၼ် ၸဝ်ႈဝုၼ် ၸဝ်ႈဝုၼ်တေမီးသိၼ် သိၼ်ၼႆႉမီးတီႈၸဝ်ႈဝုၼ်။ ပေႃးၶႂ်ႈပဵၼ်ပူႇၵျွင်းၼၢႆးၵျွင်း ၶႂ်ႈပဵၼ်ၵူၼ်းသွၵ်ႈ တေမိူဝ်းၶၢမ်ႇလႄႈ သိၼ်မိူဝ်းၶၢမ်ႇတီႈၸဝ်ႈဝုၼ်ၶဝ်လႄႈ ၼႆဝႃႈ ဝဵတ်းမၼ်းဝႃႈတႄႉ မၼ်းတႄႉဢမ်ႇႁူႉတူဝ် ၵူမ်ႈႁူဝ်ထွမ်ႇသဵင်ပႃ တွတ်ႇယဝ်ႉၼႆ ပွႆႇတူၵ်းၵမ်းလႄႈၵေႃႈ ၸဝ်ႈဝုၼ် ဝႃႈၼႆ။ ၽိင်ႈ ၽိင်ႈ ပၢမ်ႇၵိၼ်ပႃတႃမွတ်ႇ ပၢမ်ႇတွတ်ႇပႃတႃၽၢင် ပၢမ်ႇမီးလုၵ်ႈမီးလၢင်းပႃတႃၽႄႉ သမ်ႉပႆဝႃႈႁေ ဝႃႈ ၵမ်းပွႆႇပႃမၼ်းၵေႃႈ ၵမ်းပွႆႇဝဵတ်းပႃမၼ်း ယဝ်ႉၵမ်းၼႆႉ သမ်ႉမီးလုၵ်ႈဢွၼ်ႇၵေႃႉၼိုင်ႈၼေႃႈ ဢသၢၵ်ႈ 7 ၶူပ်ႇ သမ်ႉလဵၵ်ႉမႃးတၢင်းလင်မၼ်းဝႃႈ ၵမ်းၼႆႉ သမ်ႉမႃးလၢတ်ႈတေႃႇမၼ်းဝႃႈၼေႃႈ။ ၽိူဝ်ႇမႃးလၢတ်ႈတေႃႇမၼ်းဝႃႈ မႂ်းလႆႈလၢႆတူဝ် ဢၢႆႈထဝ်ႈ ဢၢႆႈထဝ်ႈ မႂ်းလႆႈလၢႆတူဝ် လႆႈလၢႆတူဝ် ဢၢႆႈထဝ်ႈ တွင်းမႂ်းလႆႈ ဢၢႆႈထဝ်ႈ ဝႃႈၼႆ တၢင်းလင်မၼ်း မၼ်းဝၢႆႇတူၺ်းၵေႃႈ မႆႈႁၼ်လွၼ်ႉၵူၼ်းၼၼ်ႉၼေႃႈ။ မၼ်းဢဝ်ၸႂ်လမ်ၼႃႇ ၽုၼ်လုၵ်ႉမႃး တွင်းၼွင်ႉဝႃႈ သၼ်ႇယၢပ်ႇယၢပ်ႇယဝ်ႉၼေႃႈ မႆႈ ဢီႈသင်ၵေႃႈ ဢၢႆႈၼႆႉ မႂ်းဝႃႈသင်ၵေႃႈ လွတ်ႈဢီႈသင် ပႆၵဵပ်းဢိူဝ်ႈမႃးၼႆႉ ဢူၺ်း ဢီႈသင် သုၵ်ႈၸၢင်ႈငႃးၽၢႆ မႂ်းဢမ်ႇဢၢႆၵဝ်ဢိတ်းႁႃႉ။ ၵဝ်ၼႂ်းႁူဝ် ပေႃးသၢင်ႈငႃး ပေႃးသွၼ်ႇ မႂ်းလွၼ်ႉၵူၺ်း ဝႃႈႁင်းၵေႃႈ ဢၢႆႈထဝ်ႈၼႆႉ လီဝႃႈႁႃႉ ဢမ်ႇလီဝႃႈႁႃႉ ဢၢႆႈ။ ပေႃႈမႄႈသူ ပဵၼ်လုၵ်ႈပဵၼ်လၢၼ်ၵဝ်ၵူၺ်းဢိူဝ်ႈမႃး။ ၵူၼ်းသင် ပေႉပဵၼ်လၢႆဢိူဝ်ႈမႃး။ ပိူၼ်ႈဝႃႈ ႁႂ်ႈၵူၼ်းယိူင်ႈမႂ်း ဢူဝ်ႈ ၶႂ်ႈၶူၼ်ႉႁႅမ်ယွင်ႈ လွတ်ႈလႅဝ်းလွတ်ႈလႅမ်ၸိူင်ႉၼႆ ၸဵမ်ၸဝ်ႈလႆႈလွတ်ႈငိူင်ႉၼႆ ဝႃႈၼႆလႄႈ ၸမ်ႁႅမ်ဢၢႆႈၼၼ်ႉၼႃႇ မႃးဢၢႆႈၵူၼ်းလဵၼ်ႈပၢႆႈပႅတ်ႈယဝ်ႉ။ မႂ်းၵေႃႈ ထၢင်ႇၵမ်ႁူႉၸႂ်ႁိူၼ်းဢူႈႁိူၼ်းမႄႈႁိုဝ် ၵေႃႈမိူဝ်းလၢတ်ႈပၼ်ဢူႈပၼ်မႄႈသူၼႃႇမႂ်း လုၵ်ႈဢွၼ်ႇဝႃႈဢမ်ႇသွၼ်ၼႆႉဢႃႈ မႂ်းဝႃႈၵေႃႈ ဢၢႆႈထဝ်ႈၼႆႉ လီဝႃႈဢမ်ႇလီဝႃႈမႂ်းဢေႃႈ ဝႃႈတေၶိုၼ်ႈမိူဝ်းတႄႉၵေႃႈ ပႅပ်ႈမိူဝ်းဢူႈႁိူၼ်းမႄႈဢၢႆႈၼၼ်ႉယဝ်ႉၼႃႇ ဢီႈၼႃႈ ဢၢႆႈသၢင်ႇ ဢေႃႈ ဢီႈသင်ၶႃႈ ၸဝ်ႈပူႇၸဝ်ႈလုင်း ဢလူဝ်း ဢူၺ်း သူမီးလုၵ်ႈမီးလၢင်း ပေႃးဢမ်ႇမေႃဝႃႈမေႃသွၼ်ၼႃႇမႂ်း ဝႃႈဝီႈလူင်ၵႂႃႇဢိူဝ်ႈ။ ဢေႃႈ မၼ်းၵႂႃႇႁိုဝ်ၶႃႈ၊ မၼ်းၵႂႃႇဝႃႈၸိူင်ႉႁိုဝ်ၵႂႃႇ လႃႇၽႂ်ၵႂႃႇပွင်ၽႂ်ၶႃႈ။ ပွင်ၽႂ်ဝႃႈႁင်းၵဝ်ဢိူဝ်ႈ။ ၵဝ်တိုၵ်ႉဝဵတ်းပႃၵႂႃႇၽင်ႇၼမ်ႉၼႆႉ ဝႃႈႁင်းၵဝ် ဢၢႆႈထဝ်ႈ ဢၢႆႈထဝ်ႈ။ လီဝႃႈႁႃႉ လီဝႃႈႁႃႉ။ ၵဝ်ၼႆႉၸႂ်လမ်ဢိူဝ်ႈ၊ ဢသၢၵ်ႈၵဝ်ၼႆႉၼမ် 70 ဢိူဝ်ႈ။ မၼ်းၼႆႉ 7 ၶူပ်ႇ သုမ်ႇၶွၼ်ႉတူပ်ႇ ၵဝ်ၶႂ်ႈၶူၼ်ႉႁႅမ်ဢိူဝ်ႈ။ သွၼ်လၵ်းသွၼ်ယမ်လူး ယႃႇပေပၼ်ငိူဝ်ႈလႄႈ လုၵ်ႈသူလၢၼ်သူ။ ဢလူဝ်း ဝႃႈတႄႉၶႃႈ ပူႇ ဝႃႈတႄႉၶႃႈ လုင်း။ ဝႃႈဢမ်ႇဝႃႈ ပေႃးထၢင်ႇမၼ်းၵေႃႈ ပေႃးမၼ်းဝႃႈ ၸွင်ႇၵဝ်တေမႃးလၢတ်ႈႁိုဝ်။ ၶႃႈ ပေႃးမၼ်းဝႃႈတႄႉ လူဝ်ႇႁႅမ်ၶႃႈဢိူဝ်ႈ လူဝ်ႇႁႅမ်ၶႃႈဢိူဝ်ႈ။ လုၵ်ႈဢွၼ်ႇၼႆႉ ဢမ်ႇလီတႄႉၶႃႈလူင်ဢႃႈ။ ၸဝ်ႈပူႇၸဝ်ႈလုင်းႁဝ်း ပေႃးထဝ်ႈယဝ်ႉ ဢသၢၵ်ႈပေႃးလႆႈ 63 သမ်ႉၵႃႈ သမ်ႉပေႃးပၢႆပႃးထႅင်ႈ 11 ယဝ်ႉ။ လုၵ်ႈဢွၼ်ႇႁဝ်းၶႃႈၼႆႉ ၸွင်ႇႁႃလႆႈ 6 ၶူပ်ႇ 7 ပီၵူၺ်း။ မၼ်းၵူၼ်းလီတႄႉၶႃႈ သူၸဝ်ႈငႃးၽၢႆႇလီ ဢၢႆႈပိူၼ်ႈယွၼ်း မၼ်းဝႃႈ ဝီႈလူင်ၵႂႃႇလွၼ်ႉၵူၼ်းၼႆႉ ဝႆႉၶိုၼ်းမႃးၵွၼ်ႇၶႃႈ။ ဝႃႈၼႆၵေႃႈ မႆႈဢၢႆၵေႃႈ ၶိုၼ်ႈႁိူၼ်းမိူဝ်းတႄႉဢေႃႈ။ ဢၢႆႈ မႂ်းႁိုဝ် မႂ်းၵႂႃႇဝႃႈႁင်းၸဝ်ႈပူႇၸဝ်ႈလုင်းသူၼႆႉႁိုဝ် မိူဝ်ႈၼႆႉ။ ဢေႃႈ ၶႃႈဝႃႈႁိုဝ်ၶႃႈ ၶႃႈဝႃႈႁိုဝ်ၶႃႈ မႄႈ ၶႃႈဝႃႈႁိုဝ်ၶႃႈ။ မႂ်းဝႃႈႁင်းၸဝ်ႈပူႇၸဝ်ႈလုင်းသူဝႃႈ ဢၢႆႈထဝ်ႈလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈမၼ်းၼႆႁိုဝ်။ မႂ်းဢမ်ႇလီဝႃႈ ဢိူဝ်ႈ မႂ်းလီၺႃးၶွၼ်ႉၵွၼ်ႇၼႆ မႂ်းဢမ်ႇၺႃးၶွၼ်ႉ မႂ်းဢမ်ႇလၢပ်ႇမႃး မႂ်းဢမ်ႇတၢပ်ႇပၼ် မႂ်းဢီးဢမ်ႇသွၼ်ၵႄႇမႂ်း လႄႈၵေႃႈ မႂ်းလီႁၢႆႉၼႃႇ မႂ်းဝႃႈဝီႈလူင်ၵႂႃႇမႂ်းၵေႃႈ ဢိူဝ်ႈ ၸႂ်ႈတႄႉၸႂ်ႈဝႃႈ ၸဝ်ႈၶႃႈ မႄႈဢိူၺ်း ထုၵ်ႇၺႃးၵေႃႈတွင်ႇၺႃး ဢမ်ႇထုၵ်ႇၺႃးၵေႃႈ ယႃႇပေႁဵတ်းႁႂ်ႈၺႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ်တေယွၼ်းလၢတ်ႈၵႂၢမ်းၶွင်သွင်ၵမ်းၶႃႈ။ ဢိူဝ်ႈ လၢတ်ႈလႄႈ လၢတ်ႈလႄႈ ဢၼ်ၶႃႈႁဝ်းၶဝ်ၶႂ်ႈလၢတ်ႈ မႄႈဢိူၺ်း မႄႈ ပူႇႁဝ်းၼႆႉ ပူႇတႄႉပူႇၶႃႈဢိူဝ်ႈ၊ ပေႃးတူၺ်းၼႃႈမၼ်းတႄႉႁူႇ ပေႃးတူၺ်းတူဝ်မၼ်းတႄႉပဵၼ်ပူႇၶႃႈဢိူဝ်ႈ။ ၵေႃႈလႆႈတူၺ်းဢႃႇယုတၢင်းႁဵတ်းမၼ်း သမ်ႉပဵၼ်လုၵ်ႈဢွၼ်ႇၶႃႈယိူင်ႈ တိုၵ်ႉယွၼ်ႇႁႃယွၼ်ႇႁႃ ပိူၼ်ႈတႄႉယွၼ်ႇႁႃပိူၼ်ႈဢမ်ႇဢဝ် မၼ်းၼၼ်ႉယွၼ်ႇႁႃဢဝ်ၶႃႈယိူင်ႈ။ မၼ်းတင်းတိုၵ်ႉဝဵတ်းပႃႇၶႃႈယိူင်ႈ တႃမၼ်းတႄႉႁူ ဢူဝ်ႈ တႃမၼ်းတႄႉႁူ ၼင်မၼ်းတႄႉပဵၼ်ပူႇၶႃႈဢိူဝ်ႈ၊ ၼင်မၼ်းတႄႉႁဵဝ်ႇ ၶဵဝ်ႈမၼ်းတႄႉဝၢင်ႇၶႃႈဢိူဝ်ႈ။ ပိူၼ်ႈတႃႉသွင်ၽၢၵ်ႇၶႃႈ ပိူၼ်ႈတႃႉမူၵ်ႉယႃႈၶဝ်ႈတႅၵ်ႇၵွၵ်းတဵၼ်းၶႃႈဢိူဝ်ႈ ပူႇ။ မၼ်းသမ်ႉၵႂႃႇယူႇဝဵတ်းပႃႇၶႃႈမႄႈ တွင်းတေၸႂ်ႈၶႃႈႁိုဝ်။ ၶႃႈၵေႃႈဝႃႈ ဢၢႆႈထဝ်ႈၵေႃႈ ပိူဝ်ႈပဵၼ်ၵၢၼ်လုၵ်ႈဢွၼ်ႇၼႆ ၶႃႈၵေႃႈဝႃႈ ဢၢႆႈထဝ်ႈၶႃႈဢိူဝ်ႈ။ ၶႃႈတႄႉ သင်ဝႃႈၶႃႈပႃးမၢၵ်ႇၼပ်ႉၵမ်သိၼ်ၼွၼ်းၵျွင်း ပိူၼ်ႈတေဝႃႈၶႃႈဢၢႆႈထဝ်ႈၶႃႈဢိူဝ်ႈ။ မၼ်းသမ်ႉပဵၼ်ၵူၼ်းထဝ်ႈႁေယဝ်ႉလႄႈ သမ်ႉမႃးႁဵတ်းဝဵတ်းပဵၼ် ဝဵတ်းပႃႇဝဵတ်းပူႇၼႆႉၵေႃႈ ၶႃႈတေတိုၵ်ႉၵႃႈပဵၼ်ၵၢၼ်လုၵ်ႈဢွၼ်ႇၵေႃႈ တိုၵ်ႉၵႃႈဝႃႈဢၢႆႁႂ်ႈမၼ်းၵေႃႈၶႃႈယူႇ။ ဢေႃႈ ၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းဝႃႈ ပူႇႁဝ်းၶႃႈ ဢမ်ႇသွၵ်ႈတႄႇၼွၼ်းၵျွင်းသင် ဢမ်ႇမီးသိၼ်မီးထမ်းသင်လႄႈ တိုၵ်ႉႁဵတ်းၵၢၼ်လုၵ်ႈဢွၼ်ႇယူႇလႄႈ မၼ်းဝႃႈပဵၼ်ဢၢႆႈထဝ်ႈ ဝႃႈၼႆ ၶႃႈဝႃႈဢမ်ႇၼွၼ်းၵျွင်းတႄႉၶႃႈယူႇ။ ႁဵတ်းသင်ဝႃႈဢမ်ႇၼွၼ်းၼႃႇ။ ၶၢဝ်းလိူၼ် 5 ၼၼ်ႉ ၵဝ်မိူဝ်းၼွၼ်းၵျွင်းၵွႆးၵွႆး ဢိူဝ်ႈ မၼ်းမႆႈဢိူဝ်ႈ။ ပေႃးလႅတ်ႇမႆႈမႃးယဝ်ႉ ႁိူၼ်းၵဝ်ၼၼ်ႉ ဢမ်ႇပေႃးလီၼွၼ်း ၵဝ်ၵႆႉမိူဝ်းၼွၼ်းလဵၼ်ႈၵႃႈၵျွင်း ဢိူဝ်ႈ ၼွၼ်းၽႅဝ် ဢိူဝ်ႈ။ ယိူဝ်ႈ ဢမ်ႇသွၵ်ႈ တေၵမ်သိၼ်ၼင်ႇၶႃႈယဝ်ႉ။ ဢမ်ႇသွၵ်ႈၼႃႇ ၼၼ်ႉတႄႉ ၶိုၼ်းတေၵမ်ၼႃႇ။ ပီၼႆႉ ၼွၼ်းၵျွင်းသွၵ်ႈတႄႉၶႃႈ ပူႇဢိူၺ်း လုင်းဢိူၺ်း ၵူဝ်လွၼ်ႉဝႃႈထႅင်ႈ။ ၵဝ်တေၼွၼ်းလႂ် ပီၼႆႉ ၵဝ်တေၼွၼ်းၼီႈၼွၼ်းၼႅၼ်ႈႁေၵွၼ်ႇ။ ၼႆႉ ပဵၼ်သီႇလတႃႇသၼႃႇ။ ၵမ်းၼႆႉ မိူဝ်းၼွၼ်းၵျွင်းယဝ်ႉ မိူဝ်းၼွၼ်းၵျွင်းဢႃႈၼေႃႈ။ မၼ်းမိူဝ်းၼွၼ်းၵျွင်းၼႆႉ ၵႂၢမ်းသင်သမ်ႉလႆႈဝႃႈတၵႃႇႁဝ်း။ ဢမ်ႇလႆႈၵမ်ႇမထၢၼ်းသင် ဢမ်ႇလႆႈၵမ်ႇၼမ်ႉမၵ်ႉ ဢမ်ႇလႆႈၵမ်ႇၼမ်ႉမၢၵ်ႇသင် ဢမ်ႇမူၺ်ႇမဵဝ်း။ ၵမ်းၼႆႉ ပိူၼ်ႈၵေႃႈၼပ်ႉမၢၵ်ႇၵၼ်ၼႆၵေႃႈ မၼ်းၵေႃႈၼပ်ႉမၢၵ်ႇၵမ်းၼႆႉ ပိူၼ်ႈၼပ်ႉမၢၵ်ႇ ပိူၼ်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈႁႃႉၼေႃႈ။ ဢၼိၸ်ႉၸ ႁႂ်ႈၶုၵ်းၸႂ်လႆႈတူဝ်ၵဝ်ၼႆႉ မၼ်းဢမ်ႇမႄး၊ တုၵ်ႉၶ ႁႂ်ႈၶုၵ်းတူဝ်လႆႈတူဝ်ၵဝ်ၼႆႉ ယူႇလႆႈၸရႃႇပျႃႇထိ မရၼ ပီႇတုၵ်ႉၶ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ဢၼတ်ႉတ ဢမ်ႇမီးတွၼ်ႈမီးၵႅၼ်ႇ ပေႃးတၼ်းတူၼ်ႈၵူၺ်ႈ ၵဝ်ယူႇလူၺ်ႈလူမ်းၵူၺ်း ဢၼ်ဝႃႈၼၼ်ႉ ယူႇလူၺ်ႈထၢတ်ႈသီႇပႃးၵူၺ်းႁွႆး ဢၼ်ဝႃႈၼၼ်ႉ ၽူႈႁဝ်းၸိူဝ်းလႆႈဝူၼ်ႉပဵၼ်ၼႆ ပိူၼ်ႈၽႃႇဝၼႃႇ မၼ်းၼပ်ႉမၢၵ်ႇၵမ်းၼႆႉ မၼ်းၼင်ႈႁဵတ်းငၢမ်းၼပ်ႉၵေႃႈ မၼ်းၵေႃႈၼပ်ႉမၢၵ်ႇလႆႈ ၵေႃႈဝႃႈႁိုဝ်ၼေႃႈ ၵဝ်တေထၢမ်ပိူၼ်ႈ ၵဝ်သမ်ႉထဝ်ႈႁဵတ်းပိူၼ်ႈ သင်ဝႃႈၵူၼ်းၼုမ်ႇမႃးထၢမ်ၵဝ်တႄႉ ၵဝ်ၵေႃႈၵိုင်ႇတၢင်းလၢတ်ႈ ၵဝ်တေၵႂႃႇထၢမ်ပိူၼ်ႈၼႆ ပိူၼ်ႈၵိုင်ႇတၢင်းလၢတ်ႈ ၵဝ်ထဝ်ႈပိူၼ်ႈၼမ်ၼုမ်ႇၼႆတႄႉ မႄႈမႃးလႄႈ ၵဝ်ၵေႃႈၵိၼ်ၼပ်ႉမၢၵ်ႇၵွႆးၵဝ်ယဝ်ႉဢႃႈ မၼ်းဝႃႈၼႆတႄႉ။ မႃးၼပ်ႉလႄႈ တၢင်းႁူဝ်လႄႈ လုၵ်ႈယႂ်ႇဢိတ်းၼိုင်ႈ မႃးဝႃႈ မၢၵ်ႇႁၢင်ႈ မၢၵ်ႇလၢင်းလူင် မၢၵ်ႇဢူဝ်းလူင် ၵမ်းၼႆႉ မၢၵ်ႇလၢင်းလူင် မၢၵ်ႇဢူဝ်းလူင် မၼ်းၼပ်ႉလူင်းမႃးဢဝ်ၵမ်းၼႆႉ မၢၵ်ႇမူင်ႈ မၢၵ်ႇၽႆး မၢၵ်ႇၽႃႈ မၢၵ်ႇလူႇလႃႇ မၢၵ်ႇသပႄႇ မၢၵ်ႇတွႆႇၶႄႇ မၢၵ်ႇႁူဝ်လဵင်း မၢၵ်ႇမေႃႈယႃႈ မၢၵ်ႇၽႃႈ မၢၵ်ႇၼူမ်းဝူဝ်း မၢၵ်ႇဢူဝ်း မၢၵ်ႇဢိူၼ်ႇ မၢၵ်ႇၽုၺ်း မၢၵ်ႇတီး မၢၵ်ႇၽိတ်ႉ မၢၵ်ႇၶိူဝ် ၼႆမႆႈ ဢဝ်ပၼ်ႇမႃးၼိူဝ် မၢၵ်ႇၽႆး မႃးၼႆႉ မၢၵ်ႇၶၢမ် မၢၵ်ႇၼွတ်ႈ မၢၵ်ႇလွတ်ႇ ႁဵတ်းၼႆၵႂႃႇၼႆႉ မၼ်းဝႃႈ ၵူႈမဵဝ်းၵႆႈမၢၵ်ႇၼၼ်ႉတႄႉ သမ်ႉၼၼ်ႉယဝ်ႉၼႃႇ သမ်ႉၼၼ်ႉၸေးၼႃႇ သင်ဢေႃႈ ပိူၼ်ႈၼပ်ႉဢွၼ် လိုၼ်းၵဝ်ပေႃးယဝ်ႉ ဢွၼ်တၢင်းၵဝ် ပိူၼ်ႈဝႃႈမၢၵ်ႇၸေးၸိူင်ႉၵဝ်ၼႆႁိုဝ်ၼေႃႈ။ သမ်ႉဢၼ်ၼႆႉၼႆႉ ၵဝ်ဝႃႈလႄႈ ၸဵၼ်းၸႂ်လႄႈဝႃႈၼႆ သမ်ႉပေႃးဝႃႈ ၵူႈၸိူဝ်ႉၵူႈမဵဝ်း တဵမ်ၼိူဝ်ႁူၺ်ႈၼိူဝ်ၵူင်း တဵမ်မၢၵ်ႇၶိင်းဝၢင်းၶိုၼ်ႈၸႃႉၼႆ ပိူၼ်ႈဝႃႈတၢၼ်ႇၵဝ် တဵမ်မၼ်းမၢၵ်ႇၼိမ်မႃး မၢၵ်ႇၶၢင်ႇဝႃႈ ၵေႃႈပေႃးဝႃႈမူတ်းယဝ်ႉ ပိူၼ်ႈတေဝႃႈဢီႈသင် ဝႃႈၼႆ ၵမ်းၼႆႉၵေႃႈ လႆႈငွႆးထွမ်ႇပိူၼ်ႈ ႁူမၼ်းသမ်ႉလိုင်ႈလီလိုင်ႈလၢင်ဝႆႉ ပေႃးယိၼ်းလီၵမ်းၼႆႉ မၼ်းၵေႃႈႁႄႉႁူထွမ်ႇပိူၼ်ႈၼႆၵေႃႈ ၵေႃႈၽႃႇဝၼႃႇႁႂ်ႈပိူၼ်ႈဢဝ်ၼႃႇ ၵွၼ်ႇဝႃႈႁိမ်းမၼ်းသမ်ႉဝႃႈယၢမ်းၼႆ ဢၼိၸ်ႉၸ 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 ၼႆယဝ်ႉဝႃႈယဝ်ႉ မၼ်းယိၼ်းယဝ်ႉ ၶုၵ်းၶႅပ်းၵႂႃႇႁိမ်းၸွၵ်း ၵမ်းၼႆႉလႆႈယဝ်ႉ လႆႈယဝ်ႉ ၵမ်းၼႆႉၵေႃႈမေႃယဝ်ႉ ႁဝ်းၼႆႉ ၵမ်းၼႆႉ ၵႂႃႇၽႃႇဝၼႃႇ ၵမ်းၼႆႉ ပိူၼ်ႈဝႃႈ ဢၼိၸ်ႉၸ သမ်ႉဝႃႈၸွမ်းပိူၼ်ႈလီဝႃႈ ဢၸိတ်ႉတ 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 မၼ်းပဵၼ်ၼႆ မၼ်းပဵၼ်ၼႆၼႃႇ သမ်ႉဝႃႈ ဢၸိတ်ႉတ ဝႃႈတူၺ်း ပိူၼ်ႈဝႃႈ ဢၼိၸ်ႉၸ ဢမ်ႇၸႂ်ႈႁိုဝ်။ ၽႃႇဝၼႃႇတႃႇသၼႆႉ ပဵၼ်ၼႆယဝ်ႉ၊ သီႇလတႃႇသၼႆႉ ပဵၼ်ၼႆယဝ်ႉၼေႃႈ။ ပဵၼ်ၵူၼ်းၵိင်ႇၸၢင်ႈပိူၼ်ႈၵွႆးလႄႈ တေလႆႈဝၼ်းပျႃးၵေႃႈ တေလႆႈဝၼ်းပျႃးၵွႆးယဝ်ႉ၊ ၶႄႇမီးဝၼ်းသွင်ပျႃးၵေႃႈ တေလႆႈၼႆၵွႆးယဝ်ႉၼေႃႈ။ ၽႂ်ယႃႇပေပဵၼ်သီႇလတႃႇသႁႂ်ႈၵမ်း၊ ၽႂ်ယႃႇပဵၼ်ၽႃႇဝၼႃႇတႃႇသႁႂ်ႈၵမ်း။ ပိူၼ်ႈဝႃႈ ဢၼိၸ်ႉၸ ႁဝ်းယႃႇပေဝႃႈ ဢၸိတ်ႉတသေၵမ်း၊ သတိလီလီၼေႃႈ။ ႁဝ်းပဵၼ်ၵူၼ်းမႃးၼႆႉ ၵၢပ်ႈလႂ်ၵၢပ်ႈၼၼ်ႉ ပေႃးၼႃႈႁဝ်းပေႃႇမႃးၵေႃႈ ၼႃႈၸဝ်ႈတၵႃႇ ၼႃႈတၵႃႇၸဝ်ႈ ၼႃႈတၵႃႇၽြႃးပေႃႇမႃးၸိုင်ၵေႃႈ ႁဝ်းလူဝ်ႇႁဵတ်းၸွမ်းၽၼ်ၶၼ်ၽႂ်းၽႂ်း ၵၼ်ၼႃႇ မေႃႁူဝ်ၸႂ်ႁဝ်းၼႆႉ ႁပ်ႉၶၢမ်ႇထုင်းတြႃးသေၵမ်းၼေႃႈ။ တၵႃႇပႃႈပီႈယိင်းၸၢႆးၼုမ်ႇႁၢႆး ၸဝ်ႈၶႃႈတင်းသဵင်ႈတင်းလၢႆ မုၵ်ႉၽုင်ၸုမ်းၸိူဝ်း တၵႃႇႁဝ်းၶဝ် ဝဵင်းလၢင်းၶိူဝ်းၼေႃႈ။ ၶမ်ႈၼႆႉ လႆႈထွမ်ႇတြႃး တြႃးတၵႃႇၽြႃးပဵၼ်ၸဝ်ႈတႄႉတႄႉ တၵႃႇတြႃးတေႃႇၸဝ်ႈတႄႉတႄႉ တၵႃႇႁဝ်းၶဝ်ၼႃႇ။ ၵမ်ႇမထၢၼ်းၼႆႉ ၶိုဝ်းႁဝ်းလႆႈသွၼ်ဢဝ် ႁဵၼ်းဢဝ် ႁူႉဢဝ် ၸွင်ႇၵႄႈၵျႃႉ ၸွင်ႇၵတ်ႉၶွင်ဢွင်ႇယမ်ၼေႃႈ။ မိူဝ်ႈၵူႈပွၵ်ႈၼၼ်ႉ မီးၼၢႆးသိၼ်သွင်ၵေႃႉ တၵႃႇႁဝ်း တေမႃးၶႆႈၼႄ ၵမ်ႇမထၢၼ်းသွင်ၶေႃႈထႅင်ႈၵၼ်မႆႈ။ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၼိပ်ႉပၢၼ်ႇဝႃႈ၊ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၺၢၼ်ႇဢဝ်ႁင်းမၼ်းဝႃႈ။ ၵမ်းၼႆႉ ဝၼ်းၶႃႈၼွၼ်းၵျွင်း ၼွၼ်းႁိမ်းၵၼ်ၼႆ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇၼၼ်ႉ ၼွၼ်းတၢင်းၸၢၼ်း၊ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ သမ်ႉၼွၼ်းတၢင်းႁွင်ႇ။ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇ ထၢမ်ၼၢႆးၵမ်ႇမထၢၼ်းတၢင်းႁွင်ႇမႆႈ၊ မႄႈၼၢႆး မႄႈၼၢႆး ၼႆၵႂႃႇ တွင်းမႄႈၼၢႆးႁဝ်း မေႃဢၼိၸ်ႉၸ တုၵ်ႉၶ ဢၼတ်ႉတ ၽဵၼ်ပိူၼ်ႈဝႃႈႁႃႉ။ မေႃဢိူဝ်ႈ မေႃဢိူဝ်ႈ မႄႈၼၢႆးႁဝ်း သွၼ်ဢဝ်ႁိုင်ယဝ်ႉဝႃႈ ႁႃမေႃၵွႆးႁႃႉတေႃႈ။ ႁဝ်းသွၼ် တႄႇမိူဝ်ႈႁဝ်းပဵၼ်လုၵ်ႈယိင်းဢွၼ်ႇၼႃႇ ဢမ်ႇလိုမ်းႁႄႉပွၵ်ႈၵဝ်ႇသႄႈ။ တေႃႇပေႃးၵမ်သိၼ်ၼွၼ်းၵျွင်းမႃးၼႆႉ တွင်းၸိူင်ႉၼႆ ႁဝ်းသွၼ်ဢဝ်တဵမ်လဵၵ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ၽဵၼ်ၼႆႉ ဢူႈမႄႈႁဝ်းဝႃႈၼႄ ဢေႃႈ မႄႈၼၢႆးဝႃႈၼႄၶႃႈတူၺ်းလူး။ ဢေႃႈ ဝႃႈတႄႉလႆႈယူႇ သူပႆႇမေႃႁႃႉ သူပေႃးဢမ်ႇမေႃလႆႈသွၼ်ဢဝ်တီႈႁဝ်း ဢေႃႈ ဢၼ်မေႃတႄႉၶႃႈမေႃ ၶႃႈၺၢၼ်ႇဢဝ်ၵွႆးၶႃႈ ၶႃႈတႄႉၶႃႈမေႃၵႂႃႇ မဵဝ်းတေပဵၼ် လွင်ႈလီၵေႃႈၶႃႈလႆႈၼေႃႈ။ လီယူႇ ပေႃးမေႃၵေႃႈလီ မႄႈၼၢႆးႁဝ်းလွတ်ႈၼႄၶႃႈလႄႈ တွင်းသူတေလွတ်ႈၼႄႁဝ်းၶိုၼ်းႁိုဝ် ပေႃးႁဝ်းလွတ်ႈ ဢေႃႈ လွတ်ႈၶႃႈ လွတ်ႈၶႃႈ ၶႃႈလွတ်ႈၼႄ ၼၢႆးလႃႈ ၸဝ်ႈၼၢႆးၶဝ် ပေႃးၶႂ်ႈထွမ်ႇၵေႃႈၼေႃႈ ဢေႃႈ လွတ်ႈၶႃႈ လွတ်ႈၶႃႈလႄႈ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ တေလွတ်ႈတၢင်းဢဝ်မႆႈၼႃႇ။ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇဝႃႈ ဢေႃးၵႃႇသ ဢေႃးၵႃႇသ ဢၼိၸ်ႉၸ ဢမၼ်ႇၼမ်ႇ တဵင်ႈသၢင်ႈလႄႇပႆမႃး လႄႈလဵပ်ႈတၢႆ တၢႆပဵၼ်ၽီပဵၼ်ၵူၼ်း ဢမ်ႇၵၢင်ႇၵႃႈလွတ်ႈလႆႈ တုၵ်ႉၶ တုၵ်ႉၶ ၵူႈလၢႆၶႃႈသဝ်းႁဝ်း တုၵ်ႉၶပူၼ်ႉသဵင်ႈ တီႈလၢႆၽဝ်ၽီၵူၼ်း ယူႇလူၺ်ႈၸရႃႇပျႃႇထိ မရၼ ႁၢင်ႈတူဝ်ၵဝ်ႇလိပ်းႁၢႆ ဢၼတ်ႉတ ဢၼတ်ႉတ ပဵၼ်ၵူၼ်းမႃးၵေႃႈ ဢမ်ႇလွတ်ႈတၢင်းတၢႆသေပွၵ်ႈ။ တၢႆမႃးၵေႃႈ သမ်ႉၶိုၼ်းလႆႈပဵၼ်ၵူၼ်းတင်ႈတႄႇ ဢၼိၵ်ႉၸ မၼ်းၼမ်တဵင်ႈသၢင်ႈလႄႇပႆမႃး တုၵ်ႉၶဢိူဝ်ႈ သင်ႇၶႃႇရၼမ်ၼႃႇဝၼ်းသၢႆ ဢၼတ်ႉတ ပဵၼ်ၽီပဵၼ်ၵူၼ်း ဢီႈလိပ်းတၢႆၽၢမ်းပူၼ်ႉလႆႈ လုတ်ႈလုတ်ႈမႆႈမႆႈၼႆ လႆႈတႃႇမုၼ်ၼေႃႈ ဝႃႈၼႆ ဝႃႈၼႆႁေ ဢေႃႈ ၼႆယူႇ မႄႈၼၢႆး ၶႂ်ႈယိၼ်းႁူႉႁၢၼ်ႉၶႃႈမေႃၼႆႉ ၶႂ်ႈယိၼ်း ၶႂ်ႈယိၼ်း ဢေႃႈ ၶႃႈတေလၢတ်ႈၼႄၼႃႇ ဢေႃႈ လၢတ်ႈလႄႈ ၶႃႈတေလၢတ်ႈၼႄၵႂႃႇ ၵမ်ႇမထၢၼ်းၺၢၼ်ႇၵဝ်ၶႃႈၼႆႉ ထဝ်ႈၵွင်းထဝ်ႈၼႆႉၵေႃႈမႃး ဢေႃးၵႃႇသ ဢေႃးၵႃႇသ ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်း တုၵ်ႉၶ တုၵ်ႉၶ ထဝ်ႈမႃးယဝ်ႉ ထူဝ်ႇယူႇ ၼွၼ်းလၢႆတၼ်းတူဝ် တလၢင်းၼေႃႈၼႆၼေႃႈ ၼႆႉ ၵမ်ႇမထၢၼ်းၺၢၼ်ႇၼႆႉ ၸႂ်ႈႁူႉၵေႃႈ ၸႂ်ႈဢမ်ႇဝၢင်းၵေႃႈ ၵေႃႈယင်းတဵမ်ၼႂ်းၼိပ်ႉပၢၼ်ႇၼႃႇ မၼ်းပဵၼ်ၺၢၼ်ႇဝႆႉလူး။ သမ်ႉၸႂ်ႉလူး ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်းၼႆႉ ပဵၼ်ၸႂ်ႉၶွင်ၵဝ်။ တုၵ်ႉၶ ထဝ်ႈမႃးယဝ်ႉ ထူဝ်ႇယူႇ ၼွၼ်းလၢႆတူဝ် တလၢင်းၼႆႉၵေႃႈ ၸႂ်ႉၶွင်ၵဝ်ၼႃႇ။ ၵေႃႈၵႃႈမၼ်းၺၢၼ်ႇဢဝ် ၽူႈလႂ်ၽႂ်ၸဵမ်ဝႃႈၼေႃႈ ႁႂ်ႈမေႃၵမ်ႇမထၢၼ်းၼိပ်ႉပၢၼ်ႇၼႃႇ။ ၵမ်ႇမထၢၼ်းၺၢၼ်ႇၼႆႉ ၽႂ်ယႃႇပေၽိုၵ်းဢဝ်ၵွႆးမၼ်းၼႃႇၼေႃႈ။ ပေႃးၽိုၵ်းဢဝ်ၵွႆးၼႆ မိူၼ်ၼၼ်ၼႃႇ မေႃၵမ်ႇမထၢၼ်းၺၢၼ်ႇၼႆႉယဝ်ႉၼႆ။ ၵွပ်ႈၼႆ တၵႃႇႁဝ်းၶဝ် ယိင်းၸၢႆး တင်းသဵင်ႈ လႆႈထွမ်ႇလႆႈမၢတ်ႈ ၵႂၢမ်းယၢတ်ႈ သပီႇၺူႇၵႅၼ်ႇၸဝ်ႈ ပုတ်ႉထမုၼ်ႁိူင်းၼႆႉ ၼႆႉၸမ်ၼႄပၼ် ယိင်းၸၢႆးတင်းလၢႆ တေႃႇလွႆးလွႆး ယႃႇပေႃႇယႃႇပေ ထိုင်လႄႈထွမ်ႇသဵင်ၸဝ်ႈတႃႉ သိၼ်သႅင် ပႃးၽြႃးသွၼ်ပၼ် ၵူၼ်းႁဝ်း ၵူႈလႄႈၵူႈမိူဝ်ႈၵူႈလွင်ႈ လႆႈၽဝ်ႇ ဢူမ်ၵႅင်လႆႈတူဝ်ၵဝ်ႇသေလႄႈ ၽြႃးၸဝ်ႈသွၼ်ဢေႃႈ။ ဝႆႉပၼ်သိၼ်သီႇလ ၸွင်ႇလႆႈၽဝ်ႇၵပ်းတိူဝ်း ႁၼ်သိၼ်သႅင် ပႃးမႃးမီးယူႇၼႂ်းမိုဝ်းလႄႈ ၸိၵ်းႁဝ်းယဝ်ႉ။ ယႃႇပေလိူင်ႇတႃႉ ယႃႇပေလိူင်ႇတႃႉ ထူပ်းၺႃးသႃႇသၼႃႇ မျၢတ်ႈမုၼ်ႁိူင်းပုတ်ႉထႃႇၼေႃႈ။ ႁႂ်ႈသတိဝီႇရိယတႄႉၼႃႇဝႃႈ မၼ်းယႃႇၽႂ်မၼ်း ပႃႇၼႃႇတိပႃႇတ ပေႃႉၵၢမ်ႇပုတ်ႉထဝႃႈ တေယၢဝ်းသင်တၢႆဝႃႈ ဢတိၼ်ႇၼႃႇတၼႃႇ ပေႃႉၵၢမ်ႇၽြႃးပဵၼ်ၸဝ်ႈ ယႃႇလၵ်ႉၶွင်ၵူၼ်းလၢႆတင်းသဵင်ႈယဝ်ႉ။ ၵႃႇမေႇသုမိတ်ႉသႃႇ ပေႃႉၵၢမ်ႇၽြႃးၵၢမ်ႇတြႃး ယႃႇပေႁိမ်ၽူဝ်ၸိမေးလႄႈ ၼႂ်းသေ ၼႂ်းသႃႇမိတ်ႉသႂႃႇဝႃႈ မုသႃႇဝႃႇတ ယႃႇပႅတ်ႉယႃႇလႅၼ် လႄႈၼႃႇဝႃႈ မၼ်းယႃႇၽႂ်မၼ်းဝႃႈ သုရႃႇမေႇရယ ယႃႇၵိၼ်လဝ်ႈၶဝ်ႈပႅင်လႆႈ ထႃႈၶိုၼ်းၶမ်းဝၼ်းသၢႆ ပေႃးၵိၼ်လဝ်ႈၼႆ မၼ်းၵႆႉလိုမ်းသေ တၢင်းဢူၵ်းဢိၵ်ႇတၢင်းဢၢႆလႄႈ ႁိရိဢိတ်ႉတပ်ႉပ မၼ်းၵႅၼ်ႇၵွႆထၢၼ်ႇလိုမ်းပႅတ်ႈဢဝ်ယဝ်ႉ။ မုသႃႇဝႃႇတ ပေႃးဝႃႈႁဝ်းၵႆႉပႅတ်ႈၵေႃႈ ၵမ်းႁဝ်းၵႅၼ်ႇ၊ ပေႃးဝႃႈႁဝ်းၵႆႉလႅၼ်ၵေႃႈ ၶျူပ်းႁဝ်းယွမ်းလႄႈ ဢၵျေးသွမ်းယုတ်ႈမႃးယဝ်ႉ။ ပေႃးၵႆႉပႅတ်ႈလႅၼ်ပိူၼ်ႈလႄႈ ဢမ်ႇလႆႈၶႃႈလႃႈ၊ ပိူၼ်ႈႁိုဝ်တွၼ်း ပိူၼ်ႈႁိုဝ်တွၼ်းယင်းယုမ်ႇယမ်ႁဝ်း။ ၼႆႉ ၼႆႉတၵႃႇၶဝ် ထွမ်ႇလီလီ၊ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉၼေႃႈ။ ၵမ်းၼႆႉ မုၼ်ၸၢင်းၸဝ်ႈသမ်ႉမႃးႁေႃးၼႄတၵႃႇၶဝ် တွင်းၵေႃႈတွင်းယဝ်ႉ။ ၵွႆးၵႃႈ မိူဝ်းၼႃႈၼၼ်ႉ ၸွင်ႇၶႂ်ႈၶႂ်ႈၼႄ တႃႇၼသႃႇမိလီမျၢတ်ႈ ဢၼ်ၼၼ်ႉ ၸွင်ႇၶႂ်ႈလၢတ်ႈပဵၼ်ထႅင်ႈတွၼ်ႈတွၼ်ႈလူးၵွၼ်ႇ။ ၵွႆးၵႃႈ တွၼ်ႈၼႆႉ ပဵၼ်ဝႆႉပဵၼ်တွၼ်ႈသွင် ႁဝ်းတၵႃႇႁဝ်းၶဝ် လႆႈထွမ်ႇတြႃးမၢတ်ႈတွၼ်း ၸွင်ႇလွင်ႈၽႂ်ၽႂ်မၼ်းမၼ်း ဝၼ်းဢၼ်လိူၼ်သႅင်တႃပွင်းလွင်ႈဝႃႈ သိုင်မႃးသွင်ၶိင်ႇ ၵွႆးၵႃႈ ယၢမ်းလဵဝ်ၼႆႉ ဝႆႉသေပုၵ်ႈၼိုင်ႈတႄႉ ၼင်ႇဝႃႈ ၽႂ်ၵေႃႈတွင်းဝႆႉပဵၼ်ၵိင်ႇတြႃး ၼင်ႇသပီႇၺူႇၵႅၼ်ႇၸဝ်ႈႁေႃးဝႆႉ ႁဝ်းၵေႃႈလႆႈလွတ်ႈလပ်း ႁဝ်းၵေႃႈလႆႈလွတ်ႈသၢင်းၵၢင်း ပႅတ်ႈမဵဝ်းဢမ်ႇလီဢမ်ႇမျၢတ်ႈ ၸိူဝ်းလႆႈဢုပၢတ်ႈၸူးလိင်ႇ ၸိူဝ်းႁႂ်ႈၶႅၼ်းတေႃႇ ပေႃးလႆႈၵၢင်းၵႂႃႇၵႆၵႆ။ ၵမ်းၼႆႉၵေႃႈ ပဵၼ်တွႆႇတၼ်းငဝ်းၶမ်းသႅင်လၢဝ် ၽြႃးၶိင်ႇယၢမ်းၼႆႉ ဝႆႉၼႆလူးၵွၼ်ႇ။ တြႃးငဝ်းသႅင်ယူႇၼေႃႈ သေႃးရၶတ်းၼႄ ၽႄပၼ်ၶုၼ်ၼၢင်းတွင်းလႄႈ ဝၢင်းဝၢင်းၸွင်ႇထႃႈထွမ်ႇ ဝႆႉၵႃႈၼႆႉလူးၵွၼ်ႇ ပုၵ်ႈၼိုင်ႈတႄႉၼႃႇဝႃႈ ၸိမ်ၸွမ်ပၢင်ပွႆး ၵွႆးၶႆႈၵႂႃႇၼႃႈၽႃ ဝႆႉပဵၼ်ပုၵ်ႈၼုၵ်ႈၵႃႈတေႃႇၵေႃႇရမ ႁေႃးႁေႃးလႃႈ သိၼ်သီႇလလၢႆ ထႃႈပၢၼ်သိူၼ်း ႁဝ်းထိုင်ဝၢင်းယိုတ်ႈၵိုတ်းသေ ယၢမ်းၽွင်းၶိင်ႇၵၢင်ၶိုၼ်းပႆ သိုပ်ႇလုၵ်ႉၵွၼ်ႇ ၵွႆးၵႃႈ ၶၼ်ၼၼ်ႉၼႃႇ ၸွင်ႇၵွႆးမႄႈပၼ်ယိင်းၸၢႆး တင်းလၢႆ ႁဝ်းပေႃးႁူႉၸၢတ်ႈၼႃႇလႄႈ ပၢၼ်လိုၼ်းၵၢၼ်ၵုသူဝ်ႇယႂ်ႇ ႁဝ်းလူလီၵေႃႈ ဢၵျူဝ်းပၼ်တၢင်းလီၼႃႇၼၼ်ႉ ၽႂ်ၵေႃႈ ပိုတ်ႇထွမ်ႇမႃးထႅင်ႈ ပုၵ်ႈမႂ်ႇတေမႃး ၵွႆးၵႃႈ ၶၼ်ၼႆႉဝႆႉသေလူးၵွၼ်ႇ သွၼ်ၽႃႈ ပိူဝ်ႈၵႃႈၶေႃးႁႅင်းတႄႉၼေႃႈ ၽႂ်တြႃးၸဝ်ႈႁေႃးၼႄ ၵမ်းၼႆႉ ဝၢင်းယိုတ်ႈၵိုတ်းသေ တွႆႇတၢၼ်း ၶၼ်သႅင်ၶမ်းမႃးလႅင်ၽြႃး ႁေႃးမႃးတၢၼ်ႇတၢင်းၽႄဝႆႉၵႃႈၼႆႉ ၽွမ်ႉၵၼ်သႃႇထူၺ်ႈ ၶၼ်ႁိုဝ်တႃႇမုၼ်ႁူၺ်ႇမုၼ်ၼေႃႈ။ သႃႇထု သႃႇထု ၼႆလႄႈ လၢႆးသမ်ႇ တတိယပရိတ်ႉသေႇတ တွႆႇတၢၼ်းၶၼ်သၢမ်ပၢၼ် ၸၢမ်ၼုတ်ႈၼူၽူႈ မႃးၸွမ်းမႂ်ႇသႂ် မႃးၸွမ်းယၢမ်း တၢမ်းမႃးၸွမ်းပီ လီမႃးၸွမ်းဝၼ်း ၽႂ်မၼ်းတိုင်ႈပဵၼ်ၶၢၼ်းၽုတ်းဢွၵ်ႇ။ ၵမ်းၼႆႉ တႃႇပတိယပရိသေတ တႃႇၼသႃႇမိ သမ်ႉသေသႂ်ႇထႅင်ႈပဵၼ်မွၵ်ႇယွႆႈယွႆႈ ႁႂ်ႈပေႃးႁွမ်ဢွၼ်ႇႁွမ်ဢူၼ်ႈႁွမ်တူၼ်ႈ ၼႂ်းၵမ်ႇၽႃႇသႃႇသၼႃႇ သပ်ႉပၺ်ႇၺုၵႅၼ်ႇၸဝ်ႈ လိုမ်းၶွၵ်ႈလႅင်းသႃႇ။ တႃႇတိယတၢၼ်း တွႆႇတၢၼ်းၶၢၼ်းဢသၢမ်ႇ ပၢၼ်ၸမ်ယင်းယွႆႈ ၽူၺ်မၼ်းယင်းႁွမ် တႅၼ်းၼႃႈတွမ်မႅင်း ၸီႇဝီႇဝေႃးဝေႃး ပေႃးမႃးၵေႃႈ ယူႇဝၼ်းၼႂ် ဢမ်ႇဝွတ်ႈၵၢမ်ႇသမ်ႉၶိုၼ်း ဢမ်ႇမႃးဝွတ်ႈသမ်ႉၶိုၼ်း ၶႂ်ႈပၼ်ႁႂ်ႈပေႃးႁူႉႁၼ်ၸႅင်ႈလႅင်း ႁွတ်ႈမိူဝ်းၼႃႈပၼ်ထႅင်ႈၶႃႈ ၼိုင်ႈလူးၵွၼ်ႇ။ ၸွမ်းၼင်ႇ တႃႇၼမ်ႇ တႃႇၼိၼ်ႇၸႃႇ တႃႇၼႁူႉတေႃႇ ၼႃႇယိင်းၸၢႆးတင်းလၢႆ မၢႆၸႂ်ပေႃးတွင်း ယၢမ်းၽွင်းဢၵျွင်းတြႃး တႃႇၼမီးမႃး ႁႂ်ႈပေႃးလႅင်းၸႂ်ၽွမ်ႉ ႁႂ်ႈပေႃးလႅင်းၸႂ်ၸႅင်ႈပွင်ႇ။ ၵွႆးၵႃႈ ၵမ်းၼႆႉ တႃႇတိယ တၢႆတၢၼ်း တၢႆတွႆႇတၢၼ်းၶၢၼ်းသၢမ် သမ်ႉၶႂ်ႈထႅင်ႈ ႁႂ်ႈပေႃးႁူႉၼင်ႇဝႃႈ ၶိူဝ်းလိၵ်ႈၸႃႇ ၸွင်ႇတေၶႂ်ႈလွႆးလွႆး ၼၼ်ႉ ၸေႇထေႃး ၸေႃးၸိၼ်ႇၼႃႇ တၵႃႇၼုမ်ႇထဝ်ႈၸဝ်ႈၶႃႈ ပၵ်းပႂ်ႉၶႂ်ႈထွမ်ႇ ပႃးၸွမ်သပ်ႉပၺ်ႇၺုၵႅၼ်ႇ ၸဝ်ႈၽုင်းသွင်ၽြႃးလႄႈ ဢၼ်လႂ်သေၵေႃႈ တႃႇၼ သီႇလ ၸွမ်းၵၼ်လွႆးလွႆး ဝႃႈထွမ်ႇတွင်းသမၢတ်ႈ ထႅင်ႈဢဝ်တႃႉ တႃႇၼသႃႇမိ တႃႇၼတေႃး ၽၵဝတေႃး ႁေႃးတိ သီႇလတေႃး သုၶီတေႃး ႁေႃးတိ ၼင်ႇတြႃးငဝ်းသဵင်ႁေႃးမႃးၵေႃႈ သၼ်သႅင်သႂ်မႂ်ႇ တႃႇၼတေႃး ၽၵဝတေႃး ႁေႃးတိ ပၼ်တၢင်းဢုၵ်ႉၸႃႇ ၶႅမ်ႉၶျႃႇ ပရိၽေႃးၵ တႄႉၼႃႇဝႃႈ ဢေႇ ၽႂ်သႂ်ႁင်း သီႇလတေႃး သုၶီတေႃး ႁေႃးတိ ပၼ်တၢင်းသုၶ ၶျၢမ်းၶျႃႇ ဢၼမ်ႇလႄႈ တိုဝ်ႉၵိတႁၢင်ႈ ဢေႇ ၽႂ်ၶိုၼ်းၶမ်းဝၼ်း ဢသႃႇ ၵမ်းၼႆႉ တႃႇၼမီးမႃး ၼႄပၼ်ဢမျႃး ဢဝ်ၶဝ်တေႃႇလွႆးလွႆး ၵေႃႈယႃႇတူၵ်းႁၢႆသိပ်းထႅင်ႈ ဢမ်ႇပၼ်ႁႂ်ႈမၼ်းႁိုတ်ႇႁၢႆႁႅင်းလူး။ ယဝ်ႉ ၵမ်းၼႆႉ တႃႇၼၼေႃႈ တႃႇၼၼႃႇ တႃႇၼၼႆႉ တၵႃႇယိင်းၸၢႆးႁဝ်းၶဝ် ပႂ်ႉထွမ်ႇဢဝ်လီလီ ပေႃးပဵၼ်သႃႇမိ ဢၵျူဝ်းမၼ်းတေမီးၵႃႈႁိုဝ်ဝႃႈၼၼ် တေၼႄပၼ်တၵႃႇႁဝ်းၶဝ်ထႅင်ႈလူးၵွၼ်ႇၼေႃႈ။ တႃႇၼ တႃႇၼ ၸႅတ်ႈတႃႇၼၸၢင်ႈ ဢၼ်လႆႈလူႇဝၢင်းတၢၼ်းထၢပ်ႈ လႆႈလူႇၶဝ်ႈ လႆႈလူႇငိုၼ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ၊ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ၊ မီးၼႂ်းတႃႇၼသၢမ်ပႃးၼၼ်ႉယဝ်ႉ။ တၵႃႇမယိင်းၸၢႆးႁဝ်းၶဝ်ၼေႃႈ ပေႃးမေႃဢဝ်ၵေႃႈပဵၼ်တြႃး၊ ပေႃးမေႃၸဵၼ်းၸႃးၵေႃႈပဵၼ်လီလီ ထွမ်ႇလီမၢတ်ႈယဝ်ႉၼေႃႈ။ ၵွႆးၵႃႈ တေမႃးၼႄသၢၵ်ႈသေႇမၼ်းၵွၼ်ႇ၊ တႃႇၼသႃႇမိဝႃႈ တေမႃးၼႄလူးၵွၼ်ႇၼႃႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ယင်းမီးမိူင်းၼိုင်ႈဝႃႈ ယင်းမီးမိူင်းၼိုင်ႈလႄႈ မိူင်းလႂ်လႃႇ ပေႃးဝႃႈၼႆၸိုင် မိူင်းၽဝႃႉပေႇၵျီးဝႃႈ။ မိူင်းၽဝႃႉပေႇၵျီး မိူဝ်ႈႁိူၼ်းၵူၼ်းဝီးၶဝ် သွၼ်ႉပေႃးပဵၼ်ထၢပ်ႈ ပဵၼ်ထၢပ်ႈဝႆႉၼႃႇ။ မၼ်းဢပျေႃႇဝႃႈပျေႃႇယဝ်ႉ။ မိူဝ်ႈယၢမ်းၼၼ်ႉ တႆးလီႁၼ်လႃႇ မၼ်းမိူင်းမူၼ်ႈ မိူင်းပျေႃႇ မိူင်းသိူဝ်းဝႃႈ မၼ်းတေၵျႃႉဝႆႉ မိူၼ်ၸိူင်ႉမိူင်းလၢင်းၶိူဝ်း မိူဝ်ႈလဵဝ်ၼႆႉၵႂႃႇ။ မိူဝ်ႈယၢမ်းၼၼ်ႉၵေႃႈ မၼ်းၵျႃႉဝႆႉၵျႃႉၵေႃႈ လူဝ်ႇထပ်ႉထၢၼ်ႇၼႃႇ ဝၢၼ်ႈၵေႃႈပဵင်း ဝဵင်းၵေႃႈသၢတ်ႇ တၢင်းၵႂႃႇၵေႃႈငၢႆႈ ၵူၼ်းၵေႃႈဢမ်ႇပႆ ၵူၼ်းမိူဝ်ႈလႂ်မႃး ၼႃးၶဝ်ၵေႃႈ တိုၼ်းမီးၶွၼ်ႇလွၼ်ႉၵေႃႈ ဝႃႈငၢႆႈ၊ မီးႁၢင်ႈၼၢင်းမႆႈၵေႃႈ ၵိုၼ်းပျေႃႇသုတ်းၸၢတ်ႈ ၸၢင်ႈလၢတ်ႈယဝ်ႉ။ ၵဝ်မိူဝ်းမိူင်းမႃး ၵဝ်မႃးမိူင်းမိူဝ်း ပေႃးပဵၼ်ၸိူဝ်းပဵၼ်ၸုမ်း မူႇတင်းသဵင်ႈ တင်းၸၢဝ်းဝၼ်းတင်းၶိုၼ်း ၵူၼ်းၼိုင်ႈၵိုၼ်းၼႃႇ ၵျႃႉၼႃႇ ၵမ်းၼႆႉၼႃႇ မိူင်းပေႃးဝႃႈ ပေႇၵျီးလူင်ၼၼ်ႉၼႃႇ။ ယဝ်ႉ ၵမ်းၼႆႉ သမ်ႉမီးသထေးသွင်ႁိူၼ်းဝႃႈ၊ သထေးႁိူၼ်းႁွင်ႇ သထေးႁိူၼ်းၸၢၼ်းဝႃႈၼႆ။ ၵူၺ်းၵႃႈ ပဵၼ်လၵ်းထၢၵ်ႈဢၼ်လႂ်လႃႇ ပေႃးၶႂ်ႈႁူႉပေႃးၼႆၸိုင် သမ်ႉပဵၼ်လၵ်းထၢၵ်ႈ ပိတ်ႉၸိၵပုတ်ႉထၶဝ်ၸဝ်ႈလႄႈႁႃႉ ၶျွတ်ႈၽီၶျွတ်ႈၵူၼ်းၵူၺ်းဝႃႈၼေႃႈ။ ပဵၼ်ၵၢပ်ႈၼၼ်ႉပၢၼ်ၼၼ်ႉၵူၺ်းၵဝ်ႇ။ ၵူၺ်းၵႃႈ သထေးႁိူၼ်းႁွင်ႇ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ၊ သထေးႁိူၼ်းၸၢၼ်းၼၼ်ႉ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ။ သထေးႁိူၼ်းႁွင်ႇၼႆႉ သမ်ႉပၼ်ငိုၼ်းႁင်းလုၵ်ႈလဵင်ႉမၼ်းၵူၺ်းဝႃႈ၊ သထေးႁိူၼ်းၸၢၼ်း သမ်ႉပၼ်ႁေႃႇၶဝ်ႈႁင်းလုၵ်ႈလဵင်ႉၵူၺ်းဝႃႈၼေႃႈ။ မိူဝ်ႈလႅင်းမႃး လုၵ်ႈလဵင်ႉၶႃသွင်ၵေႃႉ သထေးၼႆႉၸိုင် ၸွင်ႇလႆႈဢဝ်တင်းဝူဝ်းတင်းၵႂၢႆး ႁေႃႈတင်းမႃႉသေလႄႈ ၵႂႃႇလဵင်ႉပၢင်ႁွင်ႇပၢင်ၸၢၼ်းယဝ်ႉၼေႃႈ။ သထေးတၢင်းၸၢၼ်းၵေႃႈ လုၵ်ႈလဵင်ႉမၼ်း ဢဝ်ၵႂႃႇလဵင်ႉပၢင်တၢင်းၸၢၼ်းယဝ်ႉ။ သထေးတၢင်းႁွင်ႇၵေႃႈ လုၵ်ႈလဵင်ႉမၼ်းၼၼ်ႉ ဢဝ်ဝူဝ်းၵႂၢႆးၵႂႃႇလဵင်ႉပၢင်တၢင်းႁွင်ႇယဝ်ႉၼေႃႈ။ ပေႃးဝႃႈဢဝ်ၵႂႃႇလဵင်ႉယဝ်ႉသေၶႃႈ ၵူၺ်းၵႃႈ သထေးႁိူၼ်းတၢင်းႁွင်ႇၼႆႉ ပၼ်ငိုၼ်းၼႆႉ ဝၼ်း 3 ပေႇ 3 ပေႇ ၶဝ်လႆႈသိုဝ်ႉၵိၼ်ၼႃႇ ဢမ်ႇလႆႈဢဝ်ၵႂႃႇႁိူၼ်းသထေးၵႂႃႇ။ ယဝ်ႉ တီႈသထေးႁိူၼ်းတၢင်းၸၢၼ်းၼၼ်ႉ သမ်ႉပၼ်ၶဝ်ႈဝၼ်းသွင်ႁေႃႇ ၶဝ်ႈၼႂ်ဢီႈႁေႃႇ ၶဝ်ႈဝၼ်းဢီႈႁေႃႇ။ ပေႃးၵိၼ်ၶဝ်ႈၼႂ်ႁေၵႂႃႇၵေႃႈ သမ်ႉပၼ်ၶဝ်ႈဝၼ်းၸွမ်းဢီႈႁေႃႇ။ ၶဝ်ႈဢီႈႁေႃႇ ၽၵ်းဢီႈၸွၵ်းဝႆႉ ပေႃးၵိၼ်ၶဝ်ႈၼႂ်ၵႂႃႇ ပေႃးဢမ်ႇၵိၼ်ၵႂႃႇ ၸွင်ႇပၼ်သွင်ႁေႃႇသွင်ၸွၵ်း သမ်ႉပၼ်ငိုၼ်း ၼႆတႄႉ သမ်ႉပၼ်ၵိၼ်ၶဝ်ႈတိၵ်းတိၵ်း ပၼ်ၵိၼ်ၶဝ်ႈၵိၼ်ၽၵ်းတိၵ်းတိၵ်း။ ယဝ်ႉ သထေးႁိူၼ်းတၢင်းႁွင်ႇၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း သမ်ႉပၼ်ငိုၼ်းႁႂ်ႈလႆႈသိုဝ်ႉၵိၼ်။ ယဝ်ႉ ၵမ်းၼႆႉ ၵႂႃႇယဝ်ႉၼေႃႈ လုၵ်ႈလဵင်ႉၶႃသွင်ၵေႃႉၼႆႉ ၵႂႃႇယဝ်ႉ။ သထေးႁိူၼ်းတၢင်းႁွင်ႇၼႆႉၵေႃႈ ၵွပ်ႈပိူဝ်ႈပၼ်ငိုၼ်းႁႂ်ႈ ပေႃးပဵၼ်ၵႃႈၸၢင်ႈလႄႈ ဢၢႆႈလဵင်ႉတၢၼ်းဢႃးၵွင်တူဝ်။ သထေးႁိူၼ်းတၢင်းၸၢၼ်းၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း ၼႂ်ပီဝၼ်းလႅင်း ၵႅၼ်ႇၵွႆသၢၼ်းၵႂႃႇၼႃႈ။ ယဝ်ႉ ၵမ်းၼႆႉၵႂႃႇ ၵမ်းၼႆႉ ၶႃၵႂႃႇလဵင်ႉဝူဝ်းလဵင်ႉၵႂၢႆး ၶႃၵႂႃႇပႆၵွင်ႉလဵင်ႉတၢင်းႁွင်ႇ ၵွင်ႉလဵင်ႉတၢင်းၸၢၼ်း။ ရႁၢၼ်းပၸ်ႉၸေႇၵပုတ်ႉထၶဝ်ၸဝ်ႈ ၵျႃႉမႃးယဝ်ႉ ၵမ်းၼႆႉၼႃႇ။ ပေႃးဝႃႈၵျႃႉမႃးယဝ်ႉ ဝၼ်းၼႆႉၵေႃႈ မႃးမႅတ်ႉတႃႇလူႇၶၢမ်ႇၵမ်းၼႆႉ မႃးမႅတ်ႉတႃႇလူႇၶၢမ်ႇၶဝ်ဢႃႈ ႁေႃၶဝ်ၽၵ်းၸွၵ်း ႁဵတ်းဝႃႈသင်ၼႆ မႃးမႅတ်ႉတႃႇလူႇၶၢမ်ႇ ဢၢႆႈမီးတၢင်းႁွင်ႇၵမ်းၼႆႉ မၼ်းသမ်ႉလႆႈငိုၼ်းဝႆႉၼႃႇ မၼ်းသမ်ႉပႆႇၵႂႃႇသိုဝ်ႉၶဝ်ႈမႃး။ တၵႃႇ တၵႃႇၼႆႉ ဢေႃႈ ဢီႈသင်လီၶႃႈၼေႃႈ၊ ၸဝ်ႈလီၶႃႈ မႅတ်ႉတႃႇသင်လီၶႃႈၼေႃႈ။ ႁဝ်းယႃႇႁၼ်တႃႇ ပဵၼ်ၼၼ် ၶႂ်ႈႁပ်ႉပိင်ႇတပႃႇတၢမ်ႇ ၽေႃးၸၼီယမ်ႇ ၽေႃးၸၼီယမ်ႇ ၸႃႉတႃႇၼ ၶဝ်ႈသွမ်း တၵႃႇလူင် ႁဝ်းယႃႇႁၼ်တႃႇ တွင်းမႆႈၶဝ်ႈယဝ်ႉ ၶႂ်ႈဢဝ်သွမ်းယဝ်ႉ ဢလူဝ်း ၵဝ်ၼႆႉ ထုၵ်ႇလႆႈလူႇယႃႇႁၼ်တႃႇ ယိင်ႈသမ်ႉမီးငိုၼ်း ဢေႃႈ ယိင်ႈသမ်ႉမီးၶဝ်ႈ ၵဝ်သမ်ႉမီးငိုၼ်းၵူၺ်း ၵဝ်သမ်ႉမီးငိုၼ်းၵူၺ်း ၵဝ်တေႁိုဝ်ၼေႃႈ ၼေႃႈ ၵဝ်လႅၼ်ႈႁႃသိုဝ်ႉၶဝ်ႈၵွၼ်ႇ ပေႃးပဵၼ်ၼႆ ဝႃႈ ၽၼ်းတေ ၽၼ်းတေ မုၼ်ဢိူၺ်း ယွတ်ႈၽုင်းပိူင်ဢရိယႃႇ ပၢင်ၵႅၼ်ႇၼႃႇ ၸဝ်ႈၼၢင်းပႂ်ႉၶႃႈတၵႃႇသေၵမ်း ယႃႇပေၽူမ်ၵႃႇၼႃႇသၵ်းထႃႇလႃႇလႃႇ ၶႃႈတေပႆႁႃပိင်ႇတပႃႇတမ်ႇ ၽေႃးၸၼီယမ်ႇ သူႇၽႅမ်ႇဢႃႇၵၢပ်ႈ ၸဝ်ႈမႃးလူႇႁေႃၶဝ်ႈၶႃႈယဝ်ႉ။ လီတၵႃႇ ႁဝ်းပရိၵပုတ်ႉထ တေပႂ်ႉၵၼ်ၼႆၵႂႃႇ ႁဝ်းတေပႂ်ႉၵၼ်ၼႆၵႂႃႇ ဝႃႈၼႆမႄႈ။ ဢၼ်ပဵၼ်ပၸ်ႉၸေႇၵ ၼၼ်ႉ တေပႂ်ႉၵၼ်ၼႆလႄႈ မၼ်းၸင်ႇဝၢၼ်ႈၵႂႃႇ ဢူၺ်းၵေႃႉၼၢင်းၸၢႆးမႄႈ ဢူၺ်းၵေႃႉ ဢူၺ်းၵေႃႉ ၵူၺ်းၵႃႈ ဢူၺ်းၵေႃႉ ၵမ်းလႆႈၶဝ်ႈလႆႈၽၵ်းမႃး ဝၼ်းၼႆႉ လႆႈမႃး ၵႂႃႇၵိၼ်ၶဝ်ႈဝၼ်းႁႃႉ လႆႈမႃး ၶဝ်ႈၼႂ်တေႁႃၵိၼ်မႃးလူးၵေႃႉ ၸဝ်ႈၵဝ်ႇတေၶၢႆၵႃႈႁိုဝ်။ ၶၢႆယဝ်ႉ ၸဝ်ႈၶႂ်ႈၵိၼ်ၼႃႇ ဢၼ်ၶႂ်ႈၵိၼ်တႄႉ ဢမ်ႇၶႂ်ႈၵိၼ်ႁႃႉ ၶႂ်ႈလူႇ ႁဝ်းၸဝ်ႈတေဢဝ်လူႇႁႃႉ ဢဝ်လူႇ ဢဝ်လူႇတႄႉ ဢဝ်လူႇတႄႉ ၵေႃႈ ၸဝ်ႈငိုၼ်းၸဝ်ႈမီးၵႃႈလႃႇ ႁႃးမီးငိုၼ်း 3 ပႄႉ ၸဝ်ႈႁူႉ မိူဝ်ႈၼႆႉ ပိူၼ်ႈပၼ်ႁႃးမႃး 3 ပႄႉ ပိူၼ်ႈပၼ်ၵူႈဝၼ်းဝၼ်း 3 ပႄႉ 3 ပႄႉ ၵေႃႈႁႃးသိုဝ်ႉၵိၼ်ၼေႃႈ ၵူႈဝၼ်းၵူႈဝၼ်းတႄႉ ဢမ်ႇမီးဢႃႈ မိူဝ်ႈၼႆႉလႆႈ 3 ပႄႉ ၵေႃႈႁႃးပႆတၢင်းၼႃႈသိုဝ်ႉၵိၼ်ထႅင်ႈဢႃႈ ႁႃးမႃးသိုဝ်ႉႁေႃႇၶဝ်ႈ ၵေႃႈႁႃးၵႂႃႇလူႇ ၵေႃႈတေဝႃႈႁေႃႇၵႃႈ ပေႃးၸဝ်ႈတေဢဝ်လူႇတႄႉၼႆၵေႃႈ 3 ပႄႉၼၼ်ႉယူႇ ယွမ်းမႃးၼေႃႈ ယွမ်းဢေႈ ပေႃးငိုၼ်းယွမ်းၵေႃႈ ႁႃးၶဝ်ႈဢွၵ်ႇဢိတ်းၼၼ်ႉၼႃႇ ဢမ်ႇဢွၵ်ႇဢႃႈ ၵေႃႈယၢၼ်တႃႇၶဝ်ၸဝ်ႈ ၵေႃႈဝႃႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ သုမ်းဢိမ်ႇ ဢဝ်မႃး 3 ပႄႉၵေႃႈ ႁႃးဢဝ်ဢႃႈ ၸဝ်ႈတေဢဝ်လူႇတႄႉ ဢဝ်လူႇတႄႉ ပေႃးၸဝ်ႈလူႇတႄႉ 3 ပႄႉၼႆႉ ဢဝ်ၸဝ်ႈၸူမ်းမိူဝ်း ၸူမ်းမိူဝ်း လႆႈၵႂႃႇဢဝ်ၵေႃႈ မႃးႁေႃႇၶဝ်ႈဢွၵ်ႇၽၵ်းၸွၵ်း 3 ပႄႉၼႆႉ ဢဝ်ၵၢပ်ႈယဝ်ႉ ၵၢပ်ႈမႃး ပေႃးၵၢပ်ႈၼႆၵေႃႈ ယႁၼ်းတႃႇၵေႃႈ ဢၼ်ပဵၼ်ပိတ်ႉၸေႇၵပုတ်ႉထၵေႃႈ ႁေႃး ဢိသိတံ ပတိတံ တုယံ ခိပတႃႇၼ ဢလူပူႇၸေႃႇ ၼင်ႇၵႃႈတၵႃႇႁဝ်း မီးတၢင်းၸေႇတၼႃႇ သတ်ႉထႃႇတြၢင်း ၽိူၵ်ႇၸိုၼ်ႈၶၢဝ်ၸႂ် ၶတ်းၸႂ်ၵျူဝ်းၸႃး လႆႈလူႇၶဝ်ႈၼမ်ႉသွမ်းပၢၼ်း လႆႈလူႇလႆႈတၢၼ်း ဢၼ်ပဵၼ် လွင်ႈလူၺ်ႈပိင်ႇတပႃႇတမ်ႇ ၽေႃးၸၼီယမ်ႇ ၶဝ်ႈၼမ်ႉသွမ်းပၢၼ်း ၼႂ်းၶၢမ်ႇၸၢမ်ႇၸႃႉ ၵျူဝ်းၸၢတ်ႈၼႃႈပၢၼ် လိုၼ်းတိုၵ်းသၵမ်ႇလူၺ်ႈတႃႉ ဝႃႈၼႆႁေလႄႈ မၼ်းၵေႃႈသႃႇထုဢေႃႈ။ ယႁၼ်းတႃႇၵေႃႈ ဢဝ်သွမ်းသေယဝ်ႉ ၵျႃႉၵႂႃႇတၢင်းၸၢၼ်းၵမ်းၼႆႉ ပေႃးၵျႃႉတၢင်းၸၢၼ်း ႁိူၺ်း တၵႃႇ ႁိူၺ်း တၵႃႇလူင် ဢေႃႈ ဢီႈသင်လီၶႃႈ ႁဝ်းပဵၼ်သေၵႃႈပုတ်ႉထ မႃးမႅတ်ႉတႃႇလူႇၶၢမ်ႇငိုၼ်းဢေႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈမီးဝတ်ႉထုဝတ်ႉထၢၼ် မီးငိုၼ်းၼႆႉ လူဝ်ႇၸႂ်တႄႉၸႂ်ၶႃႈယဝ်ႉ။ ၵူၺ်းၵႃႈ ၶႃႈတၵႃႇၶဝ် လႆႈၶၢႆၶဝ်ႈႁေႃႇၼိုင်ႈ ၽၵ်းၸွၵ်း 3 ပႄႉ ၵူၺ်းၵႃႈ ဢၢႆႈတၢင်းႁွင်ႇၼၼ်ႉ မၼ်းတေပျေႃႇႁိုဝ် ဢမ်ႇပျေႃႇၵေႃႈဢမ်ႇႁူႉ မၼ်းတေသၢမ်သႃႇၵေႃႈဢမ်ႇႁူႉ။ ၵူၺ်းၵႃႈ ၽိတ်ႈပၢင်းၸဝ်ႈ ၼင်ႈပိူင်ၶႃႈတၵႃႇၶဝ်ၼႆႉၵမ်းၼိုင်ႈ ပေႃးဝႃႈမၼ်းပျေႃႇမၼ်းသႃႇ ၶႃႈတေလူႇ၊ ပေႃးမၼ်းပျေႃႇဢမ်ႇသႃႇၼႆၵေႃႈ ၶႃႈဢမ်ႇၸၢင်ႈသင်လူႇ။ ၶႃႈတေၵႂႃႇထၢမ်တူၺ်းမၼ်း မၼ်းပျေႃႇပေႉ ၶႃႈတေမႃးလူႇၸဝ်ႈပေႉ၊ မၼ်းပျေႃႇမုင်း ၶႃႈတေလူႇမုင်း၊ မၼ်းပျေႃႇသၢမ်ပေႉ ၶႃႈတေလူႇသဵင်ႈသဵင်ႈၶႃႈယဝ်ႉ။ ၵွပ်ႈပိူဝ်ႈမၼ်းၵေႃႈဢမ်ႇထဵင်ႁေဢိတ်း၊ မၼ်းတေဢဝ်မိူဝ်းလူႇလႆႈပၼ်ၶႃႈတင်းသၢမ်ပေႉ မၼ်းၵေႃႈဢမ်ႇၼႄဢိတ်းၶႃႈ။ ၼႆၵွပ်ႈပိူဝ်ႈဝႃႈ မၼ်းၸေႇတၼႃႇ မၼ်းမီးႁိုဝ်ဢမ်ႇမီး ၶႃႈတေၶိုၼ်းၵႂႃႇထၢမ်တူၺ်းမၼ်းၵွၼ်ႇၶႃႈ။ ၶႃႈၸဝ်ႈ ပေႃးၼႆၵွၼ်ႇၶႃႈ။ ၵႂႃႇလႄႈ ၵႂႃႇလႄႈ။ ၸဝ်ႈယၢၼ်တႃႇၵေႃႈ ပိူၼ်ႈၼႆၵေႃႈ မၼ်းဝႃႈၼင်ႇၵႂႃႇ ႁိူၺ်း ၵေႃႉ ၵေႃႉ ဢမ်ႇၸႂ်ႈမႃး ဢၼ်ၵႃႈၶဝ်ႈၵႃႈၽၵ်းၵဝ် မိူဝ်ႈၵႆႈၵဝ်ၶၢႆပၼ်မႂ်း 3 ပႄႉ မႂ်းၵေႃႈဢမ်ႇၼႄဢိတ်း၊ ၵဝ်ၵေႃႈလႆႈၶၢႆပူၼ်ႉၶၢႆပႅၼ်ၵႂႃႇ။ ဢၵျွင်းဝႃႈ မႂ်းဝၢင်းၵႃႈၵႃႈ မႂ်းဝၢင်းပေႃးၵႃႈ ဢူၺ်းၵေႃႉဢေႈ ႁဵတ်းလႆႈဝႃႈၼၼ်ၼႆႉ။ ဝႃႈၼၼ် ၵူၺ်းၵႃႈ ၵဝ်တေဢဝ်ငိုၼ်းၼၼ်ႉ လူႇၸဝ်ႈရႁၢၼ်းတႃႇ လူႇၸဝ်ႈပိတ်ႉၸေႇၵ ၵူၺ်းၵႃႈ ၸဝ်ႈၵဝ်ႇတေဝႃႈ လၢပ်ႈၵႃႈၵႃႈ ႁႃပေႃးၵႃႈ ႁေႃႇၶဝ်ႈႁၢင်ႈဢေႈ။ ဢေႃႈ ပေႃးၸဝ်ႈၵဝ်ႇတေဢဝ်လူႇၼႆၸိုင် ၸၢင်ႈဝႃႈၵႃႈဝႃႈ ပေႃးသင်ဢေႈ။ မိူၼ်တင်းလႆႈလူႇၸဝ်ႈ ၸဝ်ႈလႆႈလူႇၵေႃႈလီယဝ်ႉ။ ဢလူဝ်း ၶႃႈၸင်ႇယင်းၸူမ်းသင် ၶႃႈမီးၶႃႈပၼ်ၸဝ်ႈသၢမ်မူးၵွၼ်ႇ။ ၼႆႉၶႃႈမီးၶႃႈၵေႃႈ ၸူး 3 ပႄႉၼၼ်ႉယူႇ ၸႂ်ႈႁိုဝ်။ ပေႃးၼၼ်ၵေႃႈ ၶဝ်ႈဢၼ်ႁႃပၼ်မႃးမိူဝ်ႈၵႆႈၵေႃႈ ႁႃႉဢမ်ႇၶၢႆၼၼ်ႉၼႃႇ ၶႃႈဢဝ်ၵူႈသူင် ဢၼ်ၸဝ်ႈပၼ်ၵႂႃႇငိုၼ်း 3 ပႄႉၼႆႉၵေႃႈ ၶႃႈဢဝ်ၵူႈသူင် ၶႃႈပၼ်ၸဝ်ႈၼႃႇ။ မိူဝ်ႈၼၼ်ႉ ၶႃႈလႆႈလူႇၶဝ်ႈ ၸဝ်ႈလႆႈလူႇငိုၼ်း ဝႃႈႁိုဝ်လႃႇ ပေႃးၼၼ် တေႃႇၸဝ်ႈလႆႈၽွမ်ႉႁႃႉႁိုဝ်။ ၼၼ်ႉတႄႉၵေႃႈ လူႇငိုၼ်းၵေႃႈ ပဵၼ်ဢၵျူဝ်းငိုၼ်း ၵေႃႈလူႇၶဝ်ႈ ပဵၼ်ဢၵျူဝ်းၶဝ်ၼၼ်ႉလႃႇ ၸဝ်ႈၵဝ်ႇဢိူၺ်း။ ၸဝ်ႈပဵၼ်သင်ႁႃႉ ဢမ်ႇသေလၢႆ ဢမ်ႇသေလၢႆ ၸဝ်ႈၶၢႆမႃးၵေႃႈ ႁႃးၸူမ်း လဵဝ် မိူဝ်းၼႃႈပၢၼ်လိူၼ်မႃး ႁႃးၶိုၼ်းလႆႈၸၢမ်ႇၸႃး ဢၵျူဝ်းတၢင်းလီႁႃးၼေႃႈ။ ၶႃႈၵေႃႈ ဝႆႉၵႃႈတီႈသဵတ်ႈၸႃႇတိၵႃႈလႄႈ ၵမ်းၼႆႉ ဢၢႆႈလႆႈငိုၼ်း 3 ပႄႉၼေႃႈ ၵေႃႈၸဝ်ႈၵႂႃႇလူႇယဝ်ႉ ၵမ်းၼႆႉၼေႃႈ။ ပေႃးၵႂႃႇလူႇသေယဝ်ႉ ၶီႇၶျွင်ႈၶီႇၶျႃႇ ၵမ်းၼႆႉ ဢၵျူဝ်းမၼ်းၼၼ်ႉ ၸၢမ်ႇၸႃႉၵႃႈႁိုဝ်လႃႇၼႆ တၢႆၸၢတ်ႈၼၼ်ႉယဝ်ႉ။ ၵမ်းၼႆႉ မိူဝ်ႈၸၢမ်ႇမိူဝ်ႈၽီ တုၵ်ႉၶီႇတႃႇပုၼ်ႉယဝ်ႉၼႆ။ ယဝ်ႉ ၵမ်းၼႆႉ သမ်ႉထိုင်မႃးထႅင်ႈ ပၢၼ်သႃႇသၼႃႇၽြႃးပဵၼ်ၸဝ်ႈ ပတုမ်ႇမုတ်ႉတရႃႇၽြႃးယဝ်ႉၼေႃႈ။ ပၢင်ႇပေႃႇမႃးယဝ်ႉ ပၢင်ႇပေႃႇမႃး ၶျွတ်ႈၵႂႃႇတီႈလဵဝ် ၵမ်းၼႆႉ ၶဝ်ႈၼိပ်ႉပၢၼ်ႇဢႃႈ။ ပေႃးၶဝ်ႈၼိပ်ႉပၢၼ်ႇ ၶိုၼ်းၵႅၼ်ႇသႃႇသၼႃႇ ႁိူဝ်းပိူင်းသႂ် ၵမ်းၼႆႉ ၶႃႈၵေႃႈ ၸင်ႇလူင်းမႃးတႄႇ ၵမ်းၼႆႉ လူင်းမႃးတႄႇတီႈၵူၼ်းၶိုၼ်းယဝ်ႉ။ ၵမ်းၼႆႉ ၽွင်းယၢမ်းၼၼ်ႉ တိုၵ်ႉမီးၵၢမ်ႇမီးၵျွင်းဝႆႉ ထွမ်ႇလီလီ ပေႃးဢမ်ႇသတိထွမ်ႇတႄႉ ႁူတၢင်းတႄႇၼႆႉၼႃႇ။ ဢၢႆႈဢၼ်လူႇငိုၼ်းၼၼ်ႉ မႃးၵိူတ်ႇတၢင်းႁွင်ႇ၊ ဢၢႆႈဢၼ်လူႇႁေႃႇၶဝ်ႈၼၼ်ႉ သမ်ႉမႃးၵိူတ်ႇတၢင်းၸၢၼ်း။ ပေႃးဢမ်ႇသတိထွမ်ႇတႄႉ ဢမ်ႇႁူႉတီႈပွင်ႇလီလီ။ ဢၢႆႈဢၼ်လႆႈလူႇငိုၼ်းသၢမ်ပႄးၼၼ်ႉၼႃႇ၊ လႆႈလူႇငိုၼ်းသၢမ်ပႄးၼၼ်ႉ သမ်ႉမႃးၵိူတ်ႇတၢင်းႁွင်ႇၼႃႇ။ ဢၼ်လႆႈလူႇႁေႃႇၶဝ်ႈၼၼ်ႉ သမ်ႉမႃးၵိူတ်ႇတၢင်းၸၢၼ်းၼႃႇ။ ဢၼ်လႂ်မၼ်းမီးငိုၼ်းၼၼ်ႉ မၼ်းမီးငိုၼ်းလႆႈသိုဝ်ႉႁေႃႇၶဝ်ႈလူႇ သမ်ႉမႃးၵိူတ်ႇတၢင်းၸၢၼ်း။ ဢၼ်မီးငိုၼ်းလႆႈ ဢၼ်ဢဝ်ၶၢႆႁေႃႇၶဝ်ႈႁႂ်ႈလႆႈလူႇ သမ်ႉမႃးၵိူတ်ႇတၢင်းႁွင်ႇ။ ယဝ်ႉ ၵမ်းၼႆႉ မႃးၵိူတ်ႇယဝ်ႉၼေႃႈ၊ ၵိူတ်ႇၽႂ်ၵိူတ်ႇမၼ်းယဝ်ႉ ၵမ်းၼႆႉၼႃႇ။ ပေႃးၵိူတ်ႇၽႂ်ၵိူတ်ႇမၼ်းယဝ်ႉၼႆ လၢႆးသၢၼ်တႅပ်း လၢႆးသၢၼ်ၵွၵ်း လၢႆးသၢၼ်လူင် လၢႆးသၢၼ်ပဵတ်ႈ လၢႆးသၢၼ်ၶိုင် မၼ်းၸင်ႇမႃးတၢႆပဵၼ်လုၵ်ႈမေႃသၢၼ်ဝႃႈ ၵမ်းၼႆႉ။ ဢၢႆႈၼၼ်ႉၼႃႇ ဢၢႆႈၼၼ်ႉ မၼ်းတၢႆပဵၼ်လုၵ်ႈမေႃသၢၼ်ယဝ်ႉ ၵမ်းၼႆႉ မၼ်းတၢႆပဵၼ်လုၵ်ႈမေႃသၢၼ်ဢႃႈ။ မႃးၵိူတ်ႇတၢင်းႁွင်ႇၼႃႇ ၽၢၼ်တၢၼ်ႇတၢၼ်ႇ လႆႈၶၢႆၵိၼ်လၢႆးတိၼ်လၢႆးမိုဝ်း။ ယဝ်ႉ ဢၢႆႈဢၼ် လႆႈမီးႁေႃႇ လႆႈမီးငိုၼ်းၼႆႉ ၵႂႃႇသိုဝ်ႉၶဝ်ႈလူႇၼၼ်ႉတႄႉ မၼ်းသမ်ႉတၢႆပဵၼ်လုၵ်ႈၶဝ် တင်းၸၢၼ်းၼႆႉ။ ပေႃးၼၼ်ယဝ်ႉ ၵမ်းၼႆႉ သမ်ႉၵိူတ်ႇမႃးၵေႃႈ ယႂ်ႇမႃးၵမ်းၼႆႉ ပေႃးယႂ်ႇမႃး သိုဝ်ႈၽႂ်သိုဝ်ႈမၼ်းယဝ်ႉ ၵမ်းၼႆႉၼႆ ယဝ်ႉ ဢၢႆႈဢၼ်လူႇၶဝ်ႈၵေႃႈၵိူတ်ႇမႃး ဢၢႆႈဢၼ်လူႇငိုၼ်းၵေႃႈၵိူတ်ႇမႃး ႁင်းၽႂ်ႁင်းမၼ်းယဝ်ႉ ၵမ်းၼႆႉ။ ၵူၺ်းၵႃႈ ဢၢႆႈဢၼ်မီးငိုၼ်းၵႂႃႇသိုဝ်ႉၶဝ်ႈမႃးလူႇၼၼ်ႉ ၼႆႉ ထွမ်ႇလီမၼ်းၵႆႉတူင်ႇၶိုၼ်းၵၼ်ၼႆ ၶႂ်ႈမိူဝ်ႈလႂ်ၵေႃႈ မၼ်းတိုၼ်းတေၼႆ။ ဢၢႆႈဢၼ်သိုဝ်ႉၶဝ်ႈမီးငိုၼ်းသေလႄႈ သိုဝ်ႉၶဝ်ႈမႃးလူႇၼၼ်ႉ မၼ်းၵိူတ်ႇၵႃႈလႂ် ၵိူတ်ႇပဵၼ်လုၵ်ႈၶဝ် ၼႃႈတၢင်းၸၢၼ်းၶီၶျႃႇ။ ဢၢႆႈဢၼ်မီးႁေႃႇၶဝ်ႈသေလႄႈ ၶၢႆၼၼ်ႉ သမ်ႉဢဝ်ငိုၼ်းလူႇ သမ်ႉမႃးၵိူတ်ႇတၢင်းႁွင်ႇ တႄႉၼႃႇဝႃႈ မၢၼ်ႇယႃႇ ၽႂ်ၵေႃႈလီတွင်းယဝ်ႉယဝ်ႉ ၵမ်းၼၼ်ႉ။ ဢၢႆႈဢၼ်မီးငိုၼ်းသိုဝ်ႉႁေႃႇၶဝ်ႈလူႇ ၵိူတ်ႇတၢင်းၸၢၼ်း ယႂ်ႇမႃးၵႃႈသုင်မႃး ဝႃႇသၼႃႇ သမ်ႉပႃးသင် သမ်ႉပႃးတေႃႇၵႆႇတေႃႇၼူၵ်ႉ တေႃႇၵႆႇ မၼ်းၸဝ်ႈတေႃႇၵႆႇ ဢဝ်ၵႆႇထိူၼ်ႇ ၵႆႇဝၢၼ်ႈၼႆႉ တေႃႇၵၼ်ၸႂ်ႈ တေႃႇၵႆႇဢွၼ်ႇ ဢၼ်လွၵ်းၼႆႉလွၵ်း ၵမ်းၼႆႉ ၵႆႇၵဝ်ၵိၼ်ၵႆႇမႂ်း ၵႆႇမႂ်းၵိၼ်ၵႆႇၵဝ် ၸိူဝ်းၼႆႉ တေႃႇမၢၵ်ႇၶင်ႇ တေႃႇမၢၵ်ႇၼိမ်းလႄႈမႆႈ ပေႃးလႆႈတေႃႇ ပေႃးလႆႈတႄႉ ဢူႈမႄႈမၼ်း ႁွင်ႉမႃးၵိၼ်ၶဝ်ႈၵေႃႈ မႆႈဢႃႈ ၵႆႉၼႃႇ တေႃႇတၢင်းဝၼ်း တၢင်းဝၼ်း ဢူႈမႄႈၵေႃႈ ဢမ်ႇၸၢင်ႈတၢင်ႇဝႃႈႁိုဝ်မႆႈ လုၵ်ႈၸၢႆးႁဝ်းၼႆႉ ၵွပ်ႈပိူဝ်ႈမၼ်းဝႃႇသၼႃႇၼႃႇ ၽၢႆႇတေႃႇၼႆႉ တေႃႇမၢၵ်ႇၶင်ႇမၢၵ်ႇၼိမ်းၼႆႉဝႃႈ ဝႃႇသၼႃႇ ဢမ်ႇၸၢင်ႈတၢင်ႇၸိုဝ်ႈဝႃႈႁိုဝ်ၵေႃႈ ဢၢႆႈတေႃႇႁေလႃႈ ဝႃႈၼႆဝႆႉ ဝႃႈဢၢႆႈတေႃႇ ဢၢႆႈတေႃႇ ဝႃႈၼႆဝႆႉ ဝႃႈဢၢႆႈတေႃႇၼႆႉ သမ်ႉဝႃႈ ၸိုဝ်ႈၵဝ်ပႆႇႁၢင်ႈလီၼႆဝႃႈ မိူဝ်းယူႇၵျွင်းယဝ်ႉမႃး ၼႆဝႃႈ ပတ်ႉမိူဝ်းယူႇၵျွင်းၵၼ်ၼႆ ဢၢႆႈတေႃႇၼႆႉ မိူဝ်းယူႇၵျွင်း သမ်ႉဝႃႈ ၵပ်းပီႇတေႃႇ ၵပ်းပီႇတေႃႇ ၼႆဝႃႈ မွင်းပဵၼ်သၢင်ႇၼႃႇၵဝ်ဢေႃႈ ၼႆဝႃႈ ၶဝ်ၼႆႉ သမ်ႉပဵၼ်သၢင်ႇဝႆႉ ၽိူဝ်ႇပဵၼ်သၢင်ႇမႃး သမ်ႉဝႃႈ မုၼ်ၸဝ်ႈသမ်ႉလၢႆႈၸိုဝ်ႈမႃး သၢင်ႇတေႃႇ သၢင်ႇတေႃႇ မႃးၼႆမႆႈ ၸိုဝ်ႈဢၼ်ၼႆႉ ၵေႃႈဢမ်ႇၸၢင်ႈလၢႆႈပေႃး ၵေႃႈယဝ်ႉမႃး ဢူႈမႄႈၵေႃႈ တၢင်ႇဝႃႈ ဢၢႆႈတေႃႇ မႃးယူႇၵျွင်းၵေႃႈ သြႃႇၵေႃႈ သမ်ႉဝႃႈ ဢၢႆႈသၢင်ႇတေႃႇ တူၺ်းမႄႈမၼ်းဢႃႈ ဝႃႈၼႆဝႆႉ ယူႇၵႂႃႇယဝ်ႉ ၵမ်းၼႆႉ ဢၢႆႈႁိူၼ်းတၢင်းႁွင်ႇၼၼ်ႉၵေႃႈ ယႂ်ႇမႃးၵႃႈသုင်မႃး သၢၼ်တႅပ်းၶၢႆ သၢၼ်ပဵတ်ႈၶၢႆ သၢၼ်လူင်ၶၢႆ သၢၼ်သႃႉၶၢႆ တၢင်းၶၢႆမၼ်းပဵၼ်သႃႉ တၢင်းၵႃႉမၼ်းပဵၼ်ပဵတ်ႈ ပဵၼ်ၵူၺ်ႈဢီႇမဵတ်ႈ ပဵၼ်ၵူၺ်ႈၽၵ်းၸေႃး ပဵၼ်ၵူၺ်ႈဢီႇမဵတ်ႈ ၶၢႆဝူၵ်ႇၽၵ်းၸေႃး မၼ်းၵေႃႈႁဵတ်းၸိူင်ႉၼႆယဝ်ႉ ဢၢႆႈတၢင်းႁွင်ႇယဝ်ႉ။ ၵမ်းၼႆႉ ဢသၢၵ်ႈမၼ်း လႆႈမႃး 9 ၶူပ်ႇ 10 ပီ ဢူႈမႄႈယူႇလီ သဵင်ႈၵၢမ်ႇသုတ်းဝူၼ်ႉ တၢႆပႅတ်ႈယဝ်ႉၼႃႇ။ ပေႃးဝႃႈတၢႆပႅတ်ႈယဝ်ႉ ပေႃးၼႆၵေႃႈ ဢသၢၵ်ႈဢၢႆႈတၢင်းႁွင်ႇ ၸွင်ႇလႆႈ 11 ပၢႆထႅင်ႈ 2 ၶူပ်ႇပီမိူင်း ၶိင်းမၼ်းပွင်ႁဵတ်းတၢင်းငတ်း ၵုၵ်ႉတၢင်းၵရွၵ်ႉ တၢင်းငတ်းသွၵ်း တၢင်းၶိုင် တၢင်းလူင် တၢင်းပဵတ်ႈ လၢႆဢၼ်မေႃဝႆႉ ဢမ်ႇပိူင်ႇထိုင်လၢႆး ၵေႃႈမၼ်းၵႅၼ်ႇမေႃဝႆႉၵူႈယိူင်ႈယဝ်ႉ။ ယဝ်ႉ ၵေႃႈမၼ်းလၢႆးၵေႃႈမေႃယဝ်ႉမႆႈ ပေႃႈမႄႈၶဝ်တၢႆပႅတ်ႈမၼ်းယဝ်ႉ။ ဢသၢၵ်ႈလႆႈမႃး 15 16 ယဝ်ႉ ဢၢႆႈၼႆႉၼေႃႈ ပဵၼ်မၢဝ်ႇသႅဝ်း ၵျႃႉတႄႉၵမ်းၼႆႉ ၼႂ်းလႄႈယၢမ်းၼၼ်ႉ ၶုၼ်လူင်ႁေႃၶမ်းငမ်း မႃးၸွမ်းလိုမ်းတိူဝ်း ၸိုဝ်ႈမိူင်းဢလႃးထႃႇၼီႇ ၵွႆးဢၵႃႉ ပဵၼ်မိူင်းလႂ် ပေႃးဝႃႈၼႆၸိုင် ဢၼ်ၶႃလူင်းတႄႇၼႆႉၵေႃႈ သမ်ႉၶိုၼ်းပဵၼ်ပိုၼ်ႉၸေးၵၢင်ႇ ပၽဝပီႇတဵမ်သိူၼ်းယဝ်ႉ။ သမ်ႉပဵၼ်မႁႃႇယႃႇၸႃႇၸဝ်ႈ ၶႆႇၽႃႇၸၢမ်ႇၼင်ႇထီးသေ ၶိုၼ်းလၢဝ် ၼႆၵေႃႈ ၸပ်းမႃးဢၼႃႇ 90 ပၢႆ ဢူၵ်းတူၵ်းမႃး ၼႂ်းၶိင်းၵႅၼ်ႇပေႃးၼဝ်ႈ ဢမ်ႇၵၢတ်ႇ ၸႃႇၼႃႇသၢင်ႇၼဝ်ႈၽႅဝ် ထိုင်မႃးလၢႆလိူၼ်လၢႆဝၼ်းၼႆႉ ၸွၼ်ႈယႂ်ႇၸပ်းၼၢဝ်ယေႃးၵႃႇ မႃႇယႃႇၸႃႇၸဝ်ႈၶႆႇပႃႇ ၼိၸ်ႉၸၵၢမ်ႇ သဵင်ႈၼႃႇဝမၢၼ်ႇယႃႇ ဢွၵ်ႇသီႇဝၢင်းလီ သႃႇသုမ်သတ်းပၢၼ်ၵူၼ်းမၼ်း ယေႃး ၶုၼ်ႁေႃၶမ်း မိူင်းပေႃးဝပျေႇၵျီးၼၼ်ႉ သမ်ႉတၢႆဝႃႈ ၵမ်းၼႆႉ။ ပေႃးဝႃႈတၢႆယဝ်ႉ ၵမ်းၼႆႉ ၶဝ်သမ်ႉဝႃႈ ႁဝ်းတေႁဵတ်းႁိုဝ်ၼႆဝႃႈ ဢၼ်ပဵၼ်ယူဝ်းယႃႇၸႃႇတိၶိူဝ်းငိုၼ်း ၸဝ်ႈၸၢဝ်းၶုၼ်ၼႆႉ သမ်ႉပေႃးဢမ်ႇမီးသေၸဝ်ႈသေပႃး သမ်ႉပေႃးဢမ်ႇမီးဝႆႉ တႃႇတေပူႇဝၢၼ်ႈမိူင်းလႃးၼႆႉ ၶုၼ်ႁေႃၶမ်းမႃးယူႇမိူင်းၽႃႉ ယႃႇမိူင်းလုမ်ႈ တေမီးၽူႈလႂ် တေၼင်ႈၶုၼ်ႁေႃ တေၼင်ႈဝၢၼ်ႈၼင်ႈမိူင်း တေလႆႈပဵၼ်ၶုၼ်ႁေႃၶမ်းႁဝ်းၼႆႉ တေမီးၽႂ်ၼေႃႈ တေမီးၽႂ်ၼေႃႈ ဝႃႈၼႆၼႃႇမႂ်း။ ၽႂ်ၵေႃႈဝႃႈ ၸၢင်ႈမီးၽႂ် ဝုၼ်ႇၵီႇရႄးပႃးၶဝ် ၸိူဝ်းၼႆႉယဝ်ႉ ဝုၼ်ႇၵီႇရႄးပႃးၶဝ်ၼႆႉ ႁဵတ်းယဝ်ႉ ၶုၼ် ဝႃႈမႂ်း ၸၢင်ႈပဵၼ်သင်ဢႃႈ ၽွမ်ႉၽႂ်ဢဝ်မၼ်းႁဵတ်းၵႂႃႇ ပေႃးၼႆ ႁဵတ်းပၢင်ၵုမ်ၸုလုမ်း ဢုမ်ႇဢုပ်ႇၵၼ်လႄႈႁဝ်း ဝုၼ်ႇၵီႇရႄးပႃးၶဝ် သမ်ႉတေမႃးႁဵတ်းၶုၼ်ၵမ်းၼႆႉ ၵမ်ႈၽွင်ႈသမ်ႉဝႃႈ ဢဝ်ဢမၢတ်ႈလူင်ႁဵတ်း တၢင်းႁူႉယႂ်ႇ၊ ၵမ်ႈၽွင်ႈသမ်ႉဝႃႈ ဢဝ်ဢမၢတ်ႈတၢမ်းႁဵတ်း တၢင်းႁူႉၵၢင်၊ ၵမ်ႈၽွင်ႈသမ်ႉဝႃႈ ဢဝ်ဢမၢတ်ႈတၢမ်းပၢႆႁဵတ်း တၢင်းႁူႉလႅတ်း၊ ၵမ်ႈၽွင်ႈသမ်ႉဝႃႈ ဢမၢတ်ႈပၢႆဢွၼ်ႇႁဵတ်း တၢင်းႁူႉထူၼ်ႈ သမ်ႉဝႃႈၵမ်းၼႆႉ။ ၽႂ်ၵေႃႈဝႃႈ ၵမ်ႈၽွင်ႈဝႃႈ ဢမၢတ်ႈပႃးၼၼ်ႉ ၵမ်ႈၽွင်ႈဝႃႈ ဢမၢတ်ႈပႃးၼႆႉ ၵမ်းၼႆႉ ဝၢင်းပဵၼ် 7-8 ဝၼ်းၵေႃႈ ပႆႇၸၢင်ႈယဝ်ႉ၊ ဝၢင်းပဵၼ် 2-3 လိူၼ်ၵေႃႈ ပႆႇၸၢင်ႈယဝ်ႉ၊ ၽႂ်တၢင်ႇႁဵတ်းၶုၼ်ၵေႃႈ ဢမ်ႇၸၢင်ႈယဝ်ႉ ၵမ်းၼႆႉ။ ဢမ်ႇၸႂ်ႈယဝ်ႉ ယႃႇပေၼၼ်ၼႃႇ။ သမ်ႉဝႃႈႁိုဝ်ၵမ်းၼႆႉ ႁဝ်းႁဵတ်းဝူၵ်ႇတွတ်ႈၸိုဝ်ႈႁဝ်း ၽႂ်လႆႈၸိုဝ်ႈၼမ် ပေႃးၼႆ ၸႂ်ႈမၼ်းပဵၼ်ၶုၼ်ႁဝ်းယဝ်ႉ။ ႁဝ်းၶေႉၶဵင်ႇၵၼ်ၸိူင်ႉၼႆလႆႈ လႆႈႁဵတ်းဝူၵ်ႇႁဵတ်းငၢမ်းငၢမ်းယဝ်ႉ ႁဵတ်းၵုၺ်လူင် မႃးတုင်းဝႆႉ ၸိုဝ်ႈၽႂ်ၸိုဝ်ႈမၼ်း ၵမ်းၼႆႉ ၽႂ်ပဵၼ်ၵူၼ်းၽႂ်ၼႆၵေႃႈ မႃးတွတ်ႈဢဝ်ၼႂ်းၵုၺ်ၼႆႉလႃႈ ဝႃႈၼႆမႂ်း။ ၵဝ်တွတ်ႈမႂ်းတွတ်ႈ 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 ၽႂ်ၵေႃႈဝၵ်ႇပီႈၽႂ်ၼွင်ႉမၼ်းၼႃႇ ၵမ်းၼႆႉ ဝၵ်ႇပီႈၽႂ်ၼွင်ႉမၼ်း တွတ်ႈဢဝ်ၵုၺ်ၵဝ်ၼႃႇ ၵဝ်ၶႂ်ႈႁဵတ်းၶုၼ်ၼႃႇ ၽႂ်တွတ်ႈဢဝ်ၵုၺ်ၵဝ်ၼႃႇ ႁႂ်ႈပဵၼ်ၵူၼ်းၵဝ် ပတ်ႉပတ်ႉပတ်ႉဝႆႉ ပေႃးမႃးဢၢၼ်ႇတူၺ်း ၽႂ်လိူဝ်ၽႂ်ၵေႃႈ ပူၼ်ႉၵူၼ်းသွင်ၵေႃႉ ၽႂ်ၵေႃႈပႆႇၸၢင်ႈႁဵတ်း ၽႂ်ၵေႃႈပႆႇၸၢင်ႈႁဵတ်း ၵမ်းၼႆႉၵေႃႈ သမ်ႉပေႃးလႆႈႁဵတ်း 2 3 4 5 လိူၼ်ဝႆႉ ၶဝ်ၵေႃႈၸင်ႇဝႃႈ မႂ်းယႂ်ႇၼၼ်ႉလႃႈ ဢဝ်ဢမၢတ်ႈထဝ်ႈလူင်ႁဵတ်းတူၺ်းလႃႈႁေ ၸၢႆးႁိူဝ်း ယွၵ်ႇဢမၢတ်ႈထဝ်ႈႁဵတ်းဢဝ်မႂ်း ယွၵ်ႇဢမၢတ်ႈထဝ်ႈႁဵတ်းၵမ်းၼႆႉ မၼ်းသမ်ႉဢမ်ႇမေႃ ဢမ်ႇမေႃၸိူင်ႉႁိုဝ်ၼႆ မၼ်းပဵၼ်တြႃးဝၢင်းၽၢၵ်ႇဝႆႉ တြႃးဝၢင်းၽၢၵ်ႇၸိူင်ႉႁိုဝ်လႄႈၼႆ ပေႃးပဵၼ်ပီႈပဵၼ်ၼွင်ႉမၼ်းလႄႈ မၼ်းသမ်ႉဝႃႈ မႃးလႄႈ မႃးလႄႈ သူၵေႃႈလူဝ်ႇပဵၼ်ၶုၼ်ၸွမ်းၵဝ် ၸဝ်ႈလူဝ်ႇပဵၼ်ၶုၼ်ၸွမ်းၵဝ် ဢမၢတ်ႈထဝ်ႈလူင် ၵဝ်တႄႉၵဝ်ထဝ်ႈယဝ်ႉမႃး ႁူၼႃတႃမူဝ်းယဝ်ႉ သူဢဝ်ၵဝ်ႁဵတ်းၶုၼ်ၵေႃႈၸႂ်ႈဢႃႈ ဢုပ်ႉပိူင်ႇမိူင်းၶမ်း ပေႃးဝႃႈပေႇၵျီးလူင်ၼႆႉ ၸဝ်ႈပဵၼ်သင်ဢႃႈ ပေႃးပဵၼ်ပီႈပဵၼ်ၼွင်ႉမၼ်းၼႆႉ သမ်ႉလၢၵ်ႈသႂ်ႇ လၢၵ်ႈသႂ်ႇ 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 လဵၵ်ႉၵေႃႈယႂ်ႇမႃးၵမ်းၼႆႉ ၵျႃႉမႃးၵမ်းလဵဝ် ယွင်ႈသုတိဝရၵ်ႈ သမ်ႉပေႃးဢမ်ႇလႆႈ ယင်းပဵၼ်ပူႇၵၢင်ႉဝၢၼ်ႈ ၼွင်ႉထွမ်ႇဝႃႈၵမ်းၼႆႉ သမ်ႉဝႃႈမၼ်းၸႃႉ ၶိင်းဢမၢတ်ႈထဝ်ႈ ငဝ်ႈမိူင်းႁဝ်းၼႆႉ မၼ်းမႅၼ်ႈတြႃး ၵႂႃႇပဵၼ်ပီႈၼွင်ႉမၼ်း တႃႇသႃႇလႄႈသႃႇ သမ်ႉပေႃးဢမ်ႇပဵၼ် ၵိုတ်းဢမ်ႇၵျၢၼ်ႇ ဢဝ်ပဵၼ်ၸဝ်ႈပဵၼ်ၶုၼ်သေ ႁမ်ႉၽွႃႈ ပေႃးမၼ်းႁဵတ်းဢဝ်ပၢႆႈ ၶျႃႉလႄႈ ပေႃးၼၼ်ၵေႃႈ ဢဝ်ဢမၢတ်ႈတၢမ်းႁဵတ်းလႄႈ သမ်ႉၶျႃႉပႅတ်ႈ သမ်ႉယွၵ်ႇထႅင်ႈပႃးၼႆၵမ်းၼႆႉ ယဝ်ႉ ပေႃးမႃးမျွၵ်ႈပႃး ဢၼ်တၢမ်းဢမၢတ်ႈလူင်ၵမ်းၼႆႉ ဢၼ်ဢမၢတ်ႈလူင်ၼႆႉ ဝူင်ႈတူၵ်းပႅတ်ႈယဝ်ႉ ဢမၢတ်ႈဢွၼ်ႇ သမ်ႉၶိုၼ်ႈမႃး ဢမၢတ်ႈတၢမ်းၼၼ်ႉ ပုတ်းၶိုၼ်ႈပုတ်း ၼႆၵေႃႈ သမ်ႉပဵၼ်ထႅင်ႈမဵဝ်းၵမ်းၼႆႉ သမ်ႉၶီႇႁိူဝ်းပၢင်ႇၽႅၼ် သမ်ႉႁၵ်ႉၵူၼ်းၶႅၼ်း သမ်ႉၸင်းၵူၼ်းၽၢၼ် ၵမ်းၼႆႉ ပေႃးပဵၼ်ၵူၼ်းမီးၵေႃႈ လႆႈပီးသမ်ႉႁၵ်ႉ ပေႃးပဵၼ်ၵူၼ်းၽၢၼ် ပေႃးၼႆတႄႉ သမ်ႉၸင်းဢႃႈ ၵမ်းၼႆႉ ၼႆၵေႃႈ သမ်ႉပဵၼ်လၢႆး ၵမ်းၼႆႉ ၽႂ်မီးဝူဝ်းမီးၵႂၢႆး ၽႂ်ပဵၼ်ၵူၼ်းမၢၵ်ႈၵူၼ်းမီး ဝႃႈပဵၼ် မဵဝ်းလီမဵဝ်းၵျႃႉ သမ်ႉၵႃႈထမ်ႇမၵူၼ်းၽၢၼ်ၼေႃႈ ၵမ်းၼႆႉ မၢင်သမ်ႉဝႃႈ ပႆႇၸႂ်ႈ ၶုၼ်ႁေႃၶမ်းပႃးၼႆႉ မၼ်းလီ ဢမၢတ်ႈတၢမ်းပႃးၼႆႉ ႁဵတ်းၶုၼ်ႁေႃၶမ်းၼႆႉ မၼ်းၶီႇႁိူဝ်းပၢင်ႇၽႅၼ် ၵူၼ်းၶႅၼ်းမၼ်းႁၵ်ႉ ၵူၼ်းၽၢၼ်မၼ်းငႅၼ်း ၵူၼ်းၶႅၼ်းမၼ်းမႃးဝၢင်းၸႃႉ ၶျႃႉလႃႈ ၶျႃႉလႃႈ ပေႃးမၼ်းၶျႃႉပႃး ႁဝ်းလႆႈပၢႆႈသဵင်ႈ ၶျႃႉလႃႈ ၶျႃႉ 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 ဝူင်ႈတူဝ်ပႅတ်ႈ ယွၵ်ႇၶိုၼ်းၼႆႉ ဢမၢတ်ႈတၢမ်းပၢႆႈသဵင်ႈသဵင်ႈ ၵမ်းၼႆႉ ၶိုၼ်းၼႃႇ ဢမၢတ်ႈတၢမ်းပၢႆႈၵမ်းၼႆႉ ဢမၢတ်ႈတၢမ်းပၢႆႈသမ်ႉၶိုၼ်း ယဝ်ႉ ဢမၢတ်ႈတၢမ်းပၢႆႈသမ်ႉၶိုၼ်းမႃး ၵေႃႈပွင်ၶိုၼ်းမႃး ၵေႃႈပဵၼ်ၶုၼ်ႁေႃၶမ်း ယဝ်ႉ ၵေႃႈလႆႈသမ်ႉမၼ်း တၢင်းႁဵတ်းထဝ်ႈ ဢုပတေႇတြႃး သမ်ႉၽိတ်းသမ်ႉၽူၼ် သမ်ႉႁၵ်ႉၸူၼ် သမ်ႉပဵင်းၽူႈလၵ်ႉဢႃႈ ၵမ်းၼႆႉ ပဵင်းၽူႈလၵ်ႉႁၵ်ႉၸူၼ် ၵႂႃႇၸူၼ်ၵၼ်ၼႂ်းဝၢၼ်ႈၼႂ်းသူၼ်မႃး ပေႃးမႃးမေႃၼႆ သၢမ်ၸွႆႉ ဢဝ်ႁေၼိုင်ႈၵူမ်း ၼိုင်ႈၸွႆႉပၼ်ၸူၼ်ၵိၼ် ႁၢႆလၢႆပႅတ်ႈ သမ်ႉၽွၵ်ႈထႅင်ႈတီႈ ပိူၼ်ႈဢဝ်မႃးတၢင်ႇ ဝႃႈၼႆၵေႃႈ သမ်ႉဢဝ်ႁႃတႄႉ ၼႂ်းမိူင်းသုၵ်ႉသၵ်ႉၼႃႇ ဢမ်ႇလႆႈ ဢမ်ႇလႆႈ မၼ်းႁၵ်ႉၸူၼ်သိမ်းၸူၼ်ၼႃႇၽႅဝ် ႁၵ်ႉၽူႈလၵ်ႉသိမ်းၸူၼ်ၼႃႇ ဢမ်ႇလႆႈ ဢမ်ႇလႆႈ ႁႃတီႈလႂ်ၵေႃႈဢမ်ႇလႆႈ ဢဝ်ပေႃးၼႆ မၼ်းၸဝ်ႈၶုၼ်ႁေႃၶမ်းၼႆႉ မၼ်းဢုပ်ႉပိူင်ႇဝၢၼ်ႈပိူင်မိူင်းလႆႈ ဢမ်ႇပဵၼ် ဢမ်ႇပဵၼ် သမ်ႉၼႆၼႆ ၶျႃႉ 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 ၶိုၼ်းဢမၢတ်ႈတၢမ်းပၢႆႈၵေႃႈ ၶိုၼ်း သမ်ႉၼႆၵေႃႈလႆႈ ၶိုၼ်းထႅင်ႈ သမ်ႉၶိုၼ်းမႃးၵေႃႈလႆႈ ယူဝ်း ဢမၢတ်ႈၵေႃႉၼႆႉ သမ်ႉမေႃၶိုင်ဢမူႉတီႇယႃႇ ပတ်ႉၽဵၼ်ႇၽဵၼ်ႇ သမ်ႉမႃးၼႆၵမ်းၼႆႉ ယွႃႈ ႁိုဝ်ဝႃႈ ပတ်ႉၽဵၼ်ႇၽဵၼ်ႇ ၵမ်းၼႆႉ ပိူၼ်ႈၼမ်လၵ်ႉဝူဝ်းၵႂႃႇ ဢမ်ႇလိူဝ်လႄႇမႃးၵမ်းၼႆႉ ၶဝ်ႁိူၼ်းၸၢၼ်း မိူဝ်ႈလၵ်ႉဝူဝ်းႁိူၼ်းႁွင်ႇၵမ်းၼႆႉႁေ မိူဝ်ႈလၵ်ႉမႃးဝူဝ်းတူဝ် ပႆဝူဝ်းလၢႆးဢႃႈၼၼ်ႉၵေႃႈ လၵ်ႉမႃး ၸဝ်ႈဢုၵ်ႉၸႃႇၼႆႉႁူႉယဝ်ႉ ဢၢႆႈႁိူၼ်းၸၢၼ်းလၵ်ႉဝူဝ်းမၼ်းႁူႉယဝ်ႉၵမ်းၼႆႉ မိူဝ်ႈတၢင်ႇဢႃႈ ဢေႃႈ ၸဝ်ႈၶုၼ်ႁေႃၶမ်း ဢမၢတ်ႈဢွၼ်ႇႁဝ်းၶႃႈ ဝူဝ်းၶႃႈၸဝ်ႈၶဝ်ႁၢႆၵႂႃႇၶႃႈ ၶႃႈမႃးတၢင်ႇ ၸဝ်ႈႁဝ်းၶႃႈ လီ လီ တွင်းမႃးႁူႉၸၵ်းၵေႃႉလႃႈ ႁူႉၸၵ်းၶႃႈ ပဵၼ်ၽႂ် ပဵၼ်ၵေႃႉၼႆႉၵေႃႉၼႆႉၶႃႈ လီ ၵႂႃႇႁွင်ႉမႃးလူး ၵေႃႉၼႆႉၵေႃႉၼႆႉ ၵႂႃႇႁွင်ႉမၼ်းမႃး ပေႃးၵႂႃႇႁွင်ႉမႃးၵမ်းၼႆႉ ပဵၼ်မႂ်းႁိုဝ် လၵ်ႉဝူဝ်းၵေႃႉၼႆႉၵေႃႉၼႆႉ ဢေႃႈ ၸႂ်ႈၶႃႈ ၸဝ်ႈဢမၢတ်ႈၶုၼ်ႁဝ်း ႁဵတ်းလႆႈမိူဝ်းလၵ်ႉလႃႇ၊ ၶႃႈၶႂ်ႈလႆႈၶႃႈလၵ်ႉၶႃႈ။ မႂ်းၶႂ်ႈလႆႈမိူဝ်းလၵ်ႉ၊ မႂ်းဢၢၼ်းဢဝ်ႁိုဝ်၊ ၶႃႈၸဝ်ႈၶဝ်ဢၢၼ်းၶၢႆၶႃႈ။ ပေႃးမႂ်းၶၢႆမႃး မႂ်းတေႁိုဝ်၊ ၶႃႈလႆႈသိုဝ်ႉၵိၼ်သိုဝ်ႉယမ်ႉၶႃႈ။ ပေႃးမႂ်းသိုဝ်ႉၵိၼ်သိုဝ်ႉယမ်ႉမႃး မႂ်းတေႁိုဝ်။ ၸႂ်ႈႁိုဝ်ၶႃႈ၊ ၵိၼ်ယမ်ႉၵေႃႈ သဵင်ႈဢဝ်ၶႃႈယဝ်ႉ။ ၼၼ်ႉ ဢမ်ႇယဝ်ႉ မႂ်းဢမ်ႇယဝ်ႉ။ မႂ်းဢၢၼ်းၶၢႆၵႃႈႁိုဝ်၊ ၶႃႈဢၢၼ်းၶၢႆ ၸိူင်ႉၼင်ႇသေပိူၼ်ႈ ပေႃးပိူၼ်ႈၶၢႆ 5 တွင်ႇ ၶႃႈလႆႈၶၢႆ 15 ၶႃႈ။ မႂ်းဢၢၼ်းၶၢႆ 15။ ဢေႃႈ ဝူဝ်းၼႆႉ ႁိူၺ်း ဝူဝ်းသူႁိုဝ်ၼႆႉ။ ဢေႃႈ ၸႂ်ႈၶႃႈၸႃႉ။ ဝူဝ်းသူၼႆႉ ပေႃးသူၶၢႆ ဢၢၼ်းၶၢႆၵႃႈႁိုဝ်။ ဢေႃႈ ၶၢႆၵႃႈၼၼ်ႉၵႃႈၼၼ်ႉၵေႃႈ ဢမ်ႇပႆႇဝႃႈၶႃႈ။ သင်မၼ်းလၵ်ႉ ဢၢႆႈၼႆႉလၵ်ႉၵႂႃႇၼႆ ၽႂ်မၼ်းၶၢႆ မၼ်းလႆႈၶၢႆ 15 ဝႃႈ။ ၵူၺ်းၵႃႈ သူပဵၼ်ၸဝ်ႈၼႆႉ သူဢၢၼ်းၶၢႆၵႃႈႁိုဝ်လႃႇ။ 15 ၵေႃႈ ၶႃႈဢမ်ႇဝႃႈ ဝႆႉမၼ်းယႂ်ႇထႅင်ႈဢိတ်းၼိုင်ႈၼႆ ၶႃႈဢၢၼ်းၶၢႆမွၵ်ႈ 13 ၶၼ်။ ဢၢၼ်းၶၢႆသၢမ်ၶၼ်ၼေႃႈ။ ဢေႃႈ မိူဝ်ႈလဵဝ်ၼႆႉ ဢၢႆႈ ဢၼ်မႂ်းဢၢၼ်းၶၢႆ 15 ၼၼ်ႉ မီးၵႃႈၵူႈဝၼ်းမႃးသၢင်ႈလႄႈမႂ်း ၸႂ်ႈႁိုဝ်။ မႂ်းပဵၼ်တၢမ်ႇထွင်ႇၵွၼ်ႇ။ ပေႃးလႆႈဝႃႈတႄႉ ၵူၺ်းၵႃႈ 15 မႂ်းဢၢၼ်းၶၢႆၼၼ်ႉ ၵႃႈၵူႈတၢင်ႇတီႈမႃးသၢင်ႈၵဝ်ႁေ ဝူဝ်းတူဝ်ၼႆႉ ၵူၺ်းၵႃႈ ယႃႇပေႁဵတ်းၼၼ် မႂ်းၵေႃႈထုၵ်ႇသုမ်းယဝ်ႉ။ ပိူၼ်ႈလၵ်ႉၵေႃႈ မႂ်းႁူႉယူႇလူး၊ မႂ်းႁူႉလီလီယဝ်ႉၼႃႇ။ ၵေႃႉလႂ်လၵ်ႉၵေႃႈ မႂ်းပေႃးႁူႉၸၵ်း မႂ်းပၼ်မၼ်းလၵ်ႉႁဵတ်းသင်။ ၼႆႉ ဢမ်ႇၸၢင်ႈႁိုဝ်။ သၢမ်ၶၼ် ဢၼ်မႂ်းဢၢၼ်းၶၢႆၵေႃႈ ၵမ်းဢဝ်ၼႃႇ၊ သၢမ်ၶၼ်ၵေႃႈ တေဢဝ်ဝူဝ်းတူဝ်ၼႆႉၼႃႇ။ ၼႆႉ ၸၢင်ႈႁိုဝ်။ ဢၢႆႈလၵ်ႉမိူဝ်းၵေႃႈ လႆႈသွင်း 15၊ ဢၢႆႈၸဝ်ႈဝူဝ်းၵေႃႈ လႆႈပၼ်ဝူဝ်းလၢႆထႅင်ႈတူဝ်ႁေ လႆႈသုမ်းယဝ်ႉ သုမ်းၼင်ႇၵၼ်ၼေႃႈ။ ၽူႈလၵ်ႉၵေႃႈ ဢမ်ႇလႆႈၵိၼ်၊ ၸဝ်ႈဢုၵ်ႉၸႃႇၵေႃႈ ဢမ်ႇလႆႈၵိၼ်ၼေႃႈ။ သုမ်းယဝ်ႉ။ ယဝ်ႉၵမ်းၼႆႉ ဢၢႆႈႁိူၼ်းတူၵ်း သမ်ႉမိူဝ်းၵူတ်ႉမေးၶဝ်ႈႁိူၼ်းႁူဝ်ဢွၵ်ႇ။ ၼႆၵေႃႈ ပိူၼ်ႈၵႂႃႇတၢင်ႇဢဝ်ဝႆႉ ဝႃႈ ၸဝ်ႈဢမၢတ်ႈဢွၼ်ႇႁဝ်း ၵူၺ်းၵႃႈ ဢၢႆႈႁိူၼ်းတူၵ်း မႃးၵူတ်ႉမေးၶႃႈၸဝ်ႈၶဝ်မိူဝ်းၶႃႈ။ ဢမ်ႇလီၶႃႈ။ ၵူတ်ႉမၢၼ်ႇမၢၼ်ႇၼႆႉ ၵူတ်ႉမၢၼ်ႇမၢၼ်ႇၶႃႈဢေႃႈ။ ၵႂႃႇႁွင်ႉမႃးၶဝ်ၸိူဝ်းၼႆႉ ၵႂႃႇႁွင်ႉမႃး ႁွင်ႉမႃးဝႃႈၼႆ ဢၢႆႈၼႆႉ ဢေႃႈ မႂ်းယႃႇမႃးၵူတ်ႉမေးပိူၼ်ႈ။ ဢေႃႈ ၵူတ်ႉၶႃႈဢေႃႈ။ ၵူၺ်းၵႃႈ ႁွင်ႉမႃးတင်းမႄႈယိင်းၼႃႇ၊ ႁွင်ႉမႄႈယိင်းမႃးမႄႈ။ ႁိုဝ်ဢႃႈၼၢင်း။ ဢေႃႈ ၵူတ်ႉၶႃႈဢေႃႈ။ ၶိုၼ်းလဵၼ်ႈၵၼ်ႁိုင်ဢႃႈ။ ဢေႃႈ လဵၼ်ႈၵၼ်ႁိုင်ဢေႃႈၶႃႈဢေႃႈ။ ဢၢႆႈဢိူၺ်း ၼႆႉ ပိူၼ်ႈၵေႃႈၵူတ်ႉမေးမႃး။ ဢၢႆႈၼႆႉ မႃးၵူတ်ႉမေးပိူၼ်ႈႁိုဝ်။ ဢေႃႈ ၵူတ်ႉဢေႃႈ။ ဢၢႆႈၼႆႉ ပဵၼ်မေးမႂ်းႁိုဝ်။ ဢေႃႈ ၸႂ်ႈၶႃႈ။ ဢီႇၼၢင်း သူၵူတ်ႉၵၼ်ႁိုဝ်ၼႆ။ ဢေႃႈ ၸႂ်ႈဢေႃႈ။ ဢၢႆႈမႂ်းၵေႃႈၵူတ်ႉ မႂ်းလႆႈမႃးၵၼ်ႇတေႃးၵဝ် 6 ၶၼ်ပၢႆမၢတ်ႈ။ ဢီႇၼၢင်းဢိူၺ်း ၽူဝ်မႂ်းၵေႃႈမီးယူႇ သမ်ႉၵႂႃႇထႅင်ႈၵေႃႉ မႃးၵၼ်ႇတေႃးၵဝ် 6 ၶၼ်ပၢႆမၢတ်ႈ။ ဢၢႆႈဢိူၺ်း မႂ်းမီးမေး မႂ်းဢမ်ႇႁၵ်ႉမေးမႂ်း မႂ်းဢမ်ႇမေႃဝႃႈမေႃသွၼ် မႂ်းပၼ်ပိူၼ်ႈဢဝ်ၵႂႃႇ မႂ်းသမ်ႉမႃးတၢင်ႇၵဝ် ဢမ်ႇသၢင်ႈၵိၼ်ၵဝ် ၵၼ်ႇတေႃးၵဝ် 6 ၶၼ်ပၢႆမၢတ်ႈ။ ၺႃးဝူတ်ႈ လူဝ်ႇႁႃလႆႈတႄႉ။ တေပႅတ်ႈၵၼ်ႁႃႉ တေဢဝ်ၵၼ်။ ဢေႃႈ ၶႃႈတေဢဝ်ၵၼ်ဢေႃႈၶႃႈ ဢမ်ႇပႅတ်ႈၶႃႈယဝ်ႉ။ ပေႃးဢမ်ႇပႅတ်ႈ ၼိုင်ႈၵေႃႉ သမ်ႉမႃးထႅင်ႈၵေႃႉ 6 ၶၼ်ပၢႆမၢတ်ႈ။ ဢေႃႈ ပေႃးသဵင်ႈထႅင်ႈတႄႉ ဢမ်ႇဢဝ်ၶႃႈယဝ်ႉ တေပႅတ်ႈၵၼ်ယဝ်ႉ။ ၶိုၼ်းတေပႅတ်ႈၵၼ်ႁိုဝ်။ ဢေႃႈ ပေႃးၶိုၼ်းတေပႅတ်ႈၵၼ်ၵေႃႈမႃး။ မိူဝ်ႈလဵဝ်ၼႆႉ သမ်ႉပိူၼ်ႈဢဝ်ၵၼ်မႃး ၵႂႃႇၵူတ်ႉပိူၼ်ႈ မႂ်းၼႆႉ သမ်ႉမႃးသႂ်ႇၸွႆႉ 5 တွင်ႇလႄႈ။ ဢီႇၼႆႉ သမ်ႉမႃးသႂ်ႇထႅင်ႈ 8 ၶၼ်လႄႈ ၸၢႆးႁိုဝ်။ ပေႃးၶိုၼ်းဢဝ်ၵၼ် သဵင်ႈ 120 ယဝ်ႉ။ ပေႃးၶိုၼ်းဢဝ်ၵၼ် ၶၢၼ်ႉလၢတ်ႈယၢဝ်း သဵင်ႈၵူမ်းၼႃႇ။ မႃး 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 ဢဝ် မႃး ဢဝ်ယဝ်ႉ ၶႂ်ႈဢဝ် ၸွႆႉ 5 တွင်ႇ ပေႃးၵူတ်ႉၽူဝ်ၵူတ်ႉမေးၵၼ်ၼႃႇ ယဝ်ႉမႃးႁႄႉ ဝၢႆးထႅင်ႈ သုမ်းၼႃႇၵႃႈဝႆႉ ဢၢႆႈသုမ်းမေးၵႃႈပၢႆသႃႇ ပၢႆၵွႆပႃး ထႅင်ႈငိုၼ်း 6 ၶၼ်ပၢႆမၢတ်ႈ။ ဢမၢတ်ႈဢွၼ်ႇႁဵတ်းၶုၼ်လီ ဢမၢတ်ႈဢွၼ်ႇႁဵတ်းၶုၼ်လီ သမ်ႉမႃးလႄႈၼႆႉ ယဝ်ႉ ဢၼ်လဵဝ်လဵဝ် ပိူၼ်ႈဝႃႈ လၵ်ႉမၢၵ်ႇၽိတ်ႉၵၼ်ၼႃႇမႆႈ။ လႆႈလၵ်ႉမၢၵ်ႇၽိတ်ႉ။ တႆးႁိူၼ်းၸၢၼ်း လၵ်ႉမၢၵ်ႇၽိတ်ႉႁိူၼ်းႁေႃဢႃႈ။ ဢဝ်ၵႂႃႇ ပေႃးဢဝ်ၼမ်ၵေႃႈ ဢဝ်ၵႂႃႇမီးမွၵ်ႈႁေ 18 19 ႁူၺ်ႇႁိုဝ် 20 ႁိုဝ် ၶိင်းမိူဝ်းတႃႇမႆႈ။ ဢေႃႈ ၶိင်းႁိူၼ်းၸၢၼ်း မႃးလၵ်ႉမၢၵ်ႇၽိတ်ႉၶႃႈၶဝ် ႁိူၼ်းႁွင်ႇၶႃႈ။ ဢဝ်ၵႂႃႇမွၵ်ႈၵႃႈႁိုဝ်။ ဢေႃႈ ၶႃႈၶဝ်ဢၢၼ်ႇတူၺ်းၼႆႉ မွၵ်ႈႁူဝ် 10 ႁူၺ်ႇ 20 ႁူၺ်ႇၶႃႈယဝ်ႉ။ ၵႂႃႇႁွင်ႉမႃး ၵႂႃႇႁူႉၸၵ်းၵေႃႉလင် ႁူႉၶႃႈ။ ဢူဝ်ႈ ႁူႉ ႁွင်ႉမႃး ႁွင်ႉမႃးၼႆႉ ဢၼ်ၼႆႉ မႂ်းလၵ်ႉမၢၵ်ႇၽိတ်ႉ ပိူၼ်ႈႁိုဝ်။ ဢေႃႈ လၵ်ႉၶႃႈ။ ႁဵဝ်ႈၼႆႉ မႂ်းလၵ်ႉ ၶႃႈၶႂ်ႈၵိၼ်ၼႆႉ ၶႃႈလၵ်ႉၶႃႈ။ ႁဵဝ်ႈမႃး ဢမ်ႇယွၼ်းဢဝ်လႃႈ မၼ်းမီးၼႂ်းသူၼ်ၶႃႈယူႇ။ ၸႃႉ ၼၼ်ႉတႄႉမႃး ၵွႆးၵႃႈ မႂ်းၽုၵ်ႇဝႆႉႁိုဝ် မၢၵ်ႇၽိတ်ႉၼႆႉ။ ဢေႃႈ ၸႂ်ႈၶႃႈ ၸဝ်ႈၶဝ်ၽုၵ်ႇဝႆႉဢေႃႈ။ မႂ်းမၢင်ႇယိုဝ်း ႁိုဝ်မႂ်းၽုၵ်ႇ ၶႃႈၶဝ်မၢင်ႇၵိၼ်ဢေႃႈ။ ဢၼ်ၼႆႉ မႂ်းလၵ်ႉၽိတ်ႉပိူၼ်ႈႁိုဝ်။ ၸႂ်ႈဢေႃႈ မွၵ်ႈလၢႆလုၵ်ႈ ၶႃႈမႃးလႆႈ 17 18 လႆႈၶႃႈ။ ၼႆႉ ၵႂႃႇမိူဝ်းမႃးလူး ၶဝ်ၸိူဝ်းၼႆႉ ၵႂႃႇမိူဝ်းမႃး မၢၵ်ႇၽိတ်ႉၼႃႇ ၵႂႃႇမိူဝ်းလႆႈၵိၼ်ၼႆႉ ပႆႇတၼ်းၵိၼ်ၶႃႈ။ ပႆႇတၼ်းၵိၼ် မိူဝ်းမႃး ဢဝ်မႃးမူတ်းၵၼ်မႃး မီး 18 လုၵ်ႈတႄႉ။ ၸင်ႇႁိုဝ် ဢမူႉ ဢမူႉ ဢၼ်ဝႃႈၼႆႉ ၼေႃႈ တေႁဵတ်းပၼ်ၽဵင်ႇၽဵင်ႇ ၵလႃးၽဵင်ႇပဵင်း ဢၢႆႈ ၵွပ်ႈသင်လႄႈပဵၼ်ၼႆ မႂ်းမၢင်ႇလႆႈၵိၼ် မႂ်းၸွင်ႇၽုၵ်ႇ၊ ဢၼ်ၼႆႉၵေႃႈ မၢင်ႇလႆႈၵိၼ် ၸွင်ႇၽုၵ်ႇ။ မိူဝ်ႈလဵဝ် မၢင်ႇလႆႈၵိၼ် မႂ်းၸွင်ႇလၵ်ႉ၊ ၵေႃႉဢၼ်မၢင်ႇလႆႈၵိၼ်လႄႈလၵ်ႉ၊ ၵေႃႉဢၼ်မၢင်ႇလႆႈၵိၼ်လႄႈၽုၵ်ႇ။ မိူဝ်ႈလဵဝ်ၼႆႉ ၵဝ်ႁဵတ်းပၼ်ၶိူဝ်းထုၵ်ႇထုၵ်ႇ။ ဢၢႆႈဢၼ်ပဵၼ်ၸဝ်ႈမၢၵ်ႇၽိတ်ႉၼႆႉ ၸမ်ၵဝ်ႈႁူၺ်ႇ ဢႃႈသူပ်းမိူဝ်းလႄႈ ထွၵ်ႇသေၵမ်းလဵဝ်။ ဢေႃႈ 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 ၵႃႈလႆႈဢႃႈသူပ်းႁေ ထွၵ်ႇသေ ဢၢႆႈ ၵူႈမိူဝ်ႈလႆႈလၵ်ႉၵိၼ်မၢၵ်ႇၽိတ်ႉပိူၼ်ႈယဝ်ႉ ၵူႈမိူဝ်ႈလႆႈၶီႈ မိူဝ်ႈလႆႈၶီႈပႅတ်ႈၵူၺ်း မီးဢၵျူဝ်းသင် ပဵၼ်ဢပျတ်ႈၵူၺ်း။ ၶိတ်းၵူၼ်းမိူဝ်းၶိုၼ်းၼႃႇ ၵမ်လူင်ႁူၵူၼ်းမိူဝ်းၼႆႉ ၵဝ်ႈႁူၺ်ႇ မၢၵ်ႇၽိတ်ႉလႅင်လႅင် ဢၢႆႈလၵ်ႉလႆႈ ဢဝ်လူတ်ႇဢဝ်ႁူၵူၼ်းၶဝ်ႈ ဢၢႆႈၵေႃႉၽုၵ်ႇၼႆႉ သမ်ႉလူတ်ႇဢဝ်သူပ်းလူင်း ပိူၼ်ႈၵႂႃႇၺႃးၵၼ်ၼႂ်းတွင်ႉ ၼႆႉၼႃႇ ဢမၢတ်ႈဢွၼ်ႇႁဵတ်းဢမူႉၸိူင်ႉၼႆ ထွမ်ႇဝႆႉ မၼ်းလီ သမ်ႉဝႃႈၵမ်းၼႆႉ ပေႃးမၼ်းလီၼႃႇ ႁဝ်းပၢႆႈသဵင်ႈသဵင်ႈ ယႃႇတၼ်းပၢႆႈၶျႃႉ ယႃႇ ၶျႃႉမူတ်း ႁဵတ်းသဵင်ႈသဵင်ႈႁိုဝ် ပဵၼ်ၶုၼ်ၼၢင်းမူတ်း ဢမၢတ်ႈသီႇပႃး သဝ်းလႄႈ မျွၵ်ႈဢဝ်ၵမ်းၼႆႉ ယွၼ်း ပေႃးမႃးမျွၵ်ႈၵမ်းၼႆႉ ၵဝ်ႁၵ်ႉပီႈမႂ်း မႂ်းႁၵ်ႉၼွင်ႉၵဝ် ၵဝ်ႁၵ်ႉၶုၼ်ၼၢင်းမႂ်း ႁၵ်ႉငူးႁဝ်း ၵဝ်ႁၵ်ႉၵႂၢႆးမႂ်း ဢမ်ႇၸႂ်ႈလၢႆးမၼ်းဢဝ်ၵမ်းၼႆႉ ၶဝ်ႈၵၼ် မႅၼ်ႈၵၼ် ၶျႃႉ ၶျႃႉ သႅင်ၵမ်း ယႃႇပေၼၼ်လႃႈႁေး ႁဝ်းႁႃဢဝ်ၶုၼ်ၼႆႉ ႁဝ်းႁႃဢဝ် ပေႃးႁဝ်းႁႃဢဝ်ၼႆ မၼ်းလႆႈဢႃႈ ႁဵတ်းႁိုဝ်ႁႃ လႄႈယဵၼ်မႃးၸဵတ်းတူဝ် ၵႂႃႇၶုပ်ႉတီႈၽႂ် ဢဝ်ႁဵတ်းၶုၼ်ႁေႃၶမ်းႁဝ်း မိူဝ်ႈၼႆႉ ႁဵတ်းလိၵ်ႈသၢင်ႈႁူဝ်ၵၢင်ႁၢင်ႈၵေႇ ၶျေႃႉၸွမ်းၵိဝ်ႇဝဵင်း ၸွၼ်ႉလိၼ်ပဵင်းပဵင်း ထၢၵ်ႈၶႅမ်ႉၶႅမ်ႉ ႁဵတ်းလီငၢမ်းငၢမ်း မိူဝ်ႈၼႆႉ 7 ဝၼ်း ၵႂႃႇၶုပ်ႉတီႈၽႂ်ၵေႃႈ တေဢဝ်ႁဵတ်းၶုၼ်ႁေႃၶမ်းယဝ်ႉ။ ပေႃးၵၢင်ၶမ်ႈမႃး ဢဝ်ပူႇၵႃႉ ဝႃႈလိၵ်ႈသၢင်ႈၽႅဝ် ဢၼ်သေႃးတႄႉၵမ်းၼႆႉ ထွမ်ႇဢိူၺ်း ထွမ်ႇဢိူၺ်း ၶႄႇၶၢင်ယၢင်းတႆး ထႆးယူၼ်း ၵူၼ်းလၢဝ် ၸၢဝ်းလႅင်း သႅင်ၶမ်း ႁူၵ်းၶမ်း မိၼ်ပွင်ၵွင်ႇ သူႇမူး ၸိူဝ်းၸိူဝ်း ယူႇၼႂ်းဝဵင်းႁဝ်းၶႃႈ တင်းသဵင်ႈၼႆႉ ၵေႃႉလႂ်ၽႂ်သေ မဝ်ႇဝႃႈၵွႆးၵၼ် ၼႃႈႁိူၼ်းၽႂ် ၼႃႈႁိူၼ်းမၼ်း လိူဝ်ၼႆႉ 7 ဝၼ်း ဢွၼ်ၵၼ်တီႈ ဢွၼ်ၵၼ်ၸွၼ်ႉ ႁဵတ်းၶႅမ်ႉၶႅမ်ႉ ၽဵဝ်ႈပဵင်းဝဵင်း ၽဵဝ်ႈပဵင်းပဵင်း ၼႂ်းဝဵင်းႁဝ်းၶႃႈ ပိူၼ်ႈႁဵတ်းၵႂႃႇ လႆႈႁဵတ်းမႃးၸဵတ်းတူဝ် တေႁႃၸဝ်ႈႁူဝ် ၸဝ်ႈတေႁႃၸဝ်ႈဢၼ်ၽူႈဢၼ်ႁူဝ် ႁူဝ်တူဝ်ၼႃႈၸဝ်ႈႁေႃၶမ်းႁဝ်း မႃးၵႂႃႇၶုပ်ႉတီႈၽႂ်ၵေႃႈ တေဢဝ်ၼၼ်ႉ ႁဵတ်းၶုၼ်ႁေႃၶမ်း ဢမ်ႇဝႃႈၵူၼ်းမီးၵူၼ်းၽၢၼ် ဢမ်ႇဝႃႈၵူၼ်းငၢၼ်းၵူၼ်းၵွတ်ႇ ဢမ်ႇဝႃႈၵႅပ်ႉၶူးႁူၼူၵ်ႇတႃမွတ်ႇ မႃးၵႂႃႇၸွတ်ႇတီႈၽႂ်ၵေႃႈ ဢဝ်လႆႈႁဵတ်းၶုၼ်ႁေႃၶမ်းႁဝ်း သူၺ်ႇၵေႃႈမႆႈ ၸွတ်ႇ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ၶႅမ်ႉတႄႉ ပေႃး 7 ဝၼ်းတေလႆႈဢၼ်ၼႆႉ ၵမ်ႈၽွင်ႈႁႃသိုဝ်ႉၵူၺ်ႈမႃးဝႆႉ ၵမ်ႈၽွင်ႈၵေႃႈ ၵႂႃႇႁႃသိုဝ်ႉမႃးဝႆႉ ၵူႈသင်ႇၵူႈမဵဝ်းတႄႉၼႃႇ မႄႈၼႃႇ မႃးပႂ်ႉယွၵ်ႇမႃႉၼႃႇ ၼႃႇ မႃႉတေၶုပ်ႉၶဝ်ၼႃႇ မႃႉၵေႃႈ ပေႃး 7 ဝၼ်းဢႃႈ ပေႃးလႆႈၵေႃႈမႃး ပိူၼ်ႈပွႆႇၸဵတ်းတူဝ်တႄႉၵေႃႈမႃး ၸဵတ်းတူဝ်ၵႂႃႇၸွမ်းၵၼ် ပႃးလေႃႉလၢၵ်ႈလူင်းၵႂႃႇ မုၼ်ၵီႇရေႇ ပႃးၶဝ်ၸိူဝ်းၼၼ်ႉ တေႁဵတ်းၵူၼ်းပႃးၵွင် ပႃးမွင်းႁွပ်ႇ တဵင်းငိုၼ်းတဵင်းၶမ်း ဢုပ်ႇငိုၼ်းဢုပ်ႇၶမ်း ႁႄႉၸွင်ႇငိုၼ်းၸွင်ႇၶမ်း ႁႄႉၼူၵ်ႇၵူၺ်ႈၼူၵ်ႇဢွႆႈ ၵူႈၵႃႈၵႃႈ သလွင်းသဵင်မွင်းသဵင်ၵွင် မွင်းၵႂႃႇၽိုင်ႈၽိုင်ႈ ၽိုင်ႈၽိုင်ႈ ၸွမ်းမႃးတီႈ မႃးၵေႃႈလႃႈ ဢူဝ်ႈ ပေႃးၸွတ်ႇၵျူဝ်ႇဝဵင်းတႄႉ ပလၵ်ႉပလၵ်ႉၵႂႃႇၵျူဝ်ႇ ပလၵ်ႉပလၵ်ႉၵႂႃႇၵျူဝ်ႇ ၵဝ်ဢဝ်ၵူၺ်ႈယွၵ်ႇၵေႃႈပႆႇၶုပ်ႉ ၵဝ်ဢဝ်ၶဝ်ႈယွၵ်ႇၵေႃႈပႆႇၶုပ်ႉ မႂ်းဢဝ်ဢွႆႈယွၵ်ႇၵေႃႈ တိုၵ်ႉဝႃႈပႆႇၶုပ်ႉ ၵမ်းၼႆႉ ၶဝ်ၵေႃႈဢုပ်ႉသဵင်ၵွင်သဵင်မွင်း ၸွမ်းလင်မႃး ၽိုင်ႈၽိုင်ႈ ၽိုင်ႈၽိုင်ႈ ဝႆႉဢဝ်ဝႆႉ ၵႂႃႇယဝ်ႉ ၵမ်းၼႆႉ ၵႂႃႇၶုပ်ႉတီႈၽႂ် ၵႂႃႇၶုပ်ႉတီႈဢၢႆႈတုၵ်ႉၵတႃႇတႃႁွင်ႇ ဢၢႆႈမေႃသၢၼ်တွၵ်ႇသၢၼ်တႅပ်းၼၼ်ႉယဝ်ႉ ၵႂႃႇၶုပ်ႉတီႈဢၢႆႈၼၼ်ႉယဝ်ႉ ၸၢတ်ႈၵွၼ်ႇမၼ်းလႆႈလူႇငိုၼ်းၵူၺ်း မၼ်းၶၢႆၶဝ်ႈ ၵႂႃႇၶုပ်ႉၼၼ်ႉယဝ်ႉဢႃႈ ၵႂႃႇပၢင်းယဝ်ႉ ၵမ်းၼႆႉ ၺႃးယဝ်ႉ ၺႃးယဝ်ႉ ၵမ်းၼႆႉ မၢင်တြႃးပဵၼ်ၸွမ်းၼႆ ၺႃးယဝ်ႉ ၵမ်းၼႆႉ သတၢင်ႇၽွမ်ႉလင်ၵႆႁူဝ် ၺႃးယဝ်ႉ ၵမ်းၼႆႉ ၸဝ်ႈၽူႈထီးမူဝ်း ထီးမူဝ်းပဵၼ်ၶုၼ်ၼႆႉ ဢုမ်ႇမုၼ်မုင်ႈမိူင်း ၸဝ်ႈဢိူၺ်း ယၢၼ်သေတၢင်းၶိူင်ႈႁဵတ်းၵၢၼ် ယၢၼ်ၵေႃႈယၢၼ်သေလၢႆးသၢၼ်တႅပ်းသွင် ယၢၼ်ၵေႃႈယၢၼ်သေလၢႆးပွင်လီမတ်ႉ ပတ်ႉၼႃႇသေလီလီ ယၢၼ်သေလႅၼ်လီႁိူၼ်းယေး မိူဝ်ႈၽႅဝ်ထီးၽေးၵေႃႈ လႆႈပဵၼ်ၸဝ်ႈပႃႈၼၢင်းမိူင်းလူင် သတၢင်ႇႁူင်ပေႃးတူဝ်ႈၸွတ်ႇၶႂၢင် ပႃးဢဝ်ၸဝ်ႈႁဝ်း မိူဝ်ႈပဵၼ်ၽူႈဢၼ်ငမ်းတိူင်း ၼိူဝ်မိူင်းၵေႃႈ သတၢင်ႇႁၢဝ်ႈႁိုၼ်လႃႈ ႁၢဝ်ႈႁိုၼ်ၼႃႈ တုမ်ႉၵႆ လႆႈပဵၼ်ၸဝ်ႈပႃႈၼၢင်း ထီးဝႆႉသိူဝ်းမုၼ် ၵႅၼ်ႇသွင်ဝႃႈသွင် ဢေႃႈ ပၢင်ၸဝ်ႈမိူဝ်းၶႃႈ ပၢင်ၸဝ်ႈမိူဝ်းၶႃႈ မိူဝ်းဢုပ်ႉဝၢၼ်ႈပွင်မိူင်း မိူဝ်းဢုပ်ႉဝၢၼ်ႈပွင်မိူင်းၶႃႈၼေႃႈ။ မိူဝ်းၵႂႃႇ မိူဝ်းၵႂႃႇ ၵူၺ်းၵႃႈ ၵမ်ႈမေႃလၢတ်ႈမေႃၸႃၵူၺ်း ၵမ်ႈပေႃးမေႃၵူၺ်း ဢမ်ႇပဵင်းၶႃႈ ဢမ်ႇပဵင်းၶႃႈ ၼိုင်ႈဝၼ်း မေႃၸဝ်ႈမေႃလၢတ်ႈၵႂၢမ်းၶေႃႈၵေႃႈ ၸူမ်းၼႆၶႃႈယဝ်ႉ ၸူမ်းၶႃႈယဝ်ႉ။ ၵဝ်ၵေႃႈတေမိူဝ်း မၼ်းၸဝ်ႈၵေႃႈ ႁႃလုင်းမႃးၵေႃႈ ၶုၵ်းၸႂ်လႆႈယဝ်ႉၼႃႇ။ ၵူၼ်းႁဝ်းၼႆႉ မေႃသင်ယႃႇပေလိုမ်းၼၼ်ႉ မေႃသင်ယႃႇပေမႄးၵုင်ႇၼၼ်ႉ။ ၵဝ်ၼႆႉ ဢူႈမႄႈၵဝ်မႃးၸူဝ်းႁဵတ်းၵၢၼ် မေႃသၢၼ်မေႃသွၵ်း မေႃလၢႆးပဵတ်ႈ လၢႆးသၢၼ် လၢႆးၵူၺ် လၢႆးသွင်ႇဢၵျွင်း မႄႈၵဝ်ႁဵတ်းမႃးပေႃးတၢႆ ဢူႈၵဝ်ႁဵတ်းမႃးတေႃႇပေႃးတၢႆ။ မိူဝ်ႈလဵဝ်ၼႆႉ ၵဝ်တေမိူဝ်းပဵၼ်ၶုၼ်ႁေႃၶမ်းၵေႃႈ တေဢမ်ႇဢၢၼ်းတႅၼ်းလၢႆးၵၢၼ်ၵဝ်ၼႆႉ ၵဝ်တေမိူဝ်းၵၼ် တွၵ်ႇၶိုၼ်ႈမတ်ႉမႂ်းၼႆ ၸူၵ်းဢဝ်တွၵ်ႇလူင်းႁိူၼ်းမႃးၵမ်းၼႆႉ ဢဝ်ၼိပ်ႉယၢင်ႇမႃးယဝ်ႉ။ ဢလူဝ်း တွင်းပၢၼ်ႇၸဝ်ႈၶႃႈဢေႃႈ တွင်းပၢၼ်ႇၸဝ်ႈၶႃႈဢေႃႈ ႁိုဝ်လႄႈ တွင်းပၢၼ်ႇဢေႈ တွၵ်ႇၵၼ်ၸဝ်ႈမိူဝ်းယၢင်ႇၶႃႈ ၸိူဝ်းတီႈမူင်း သမ်ႉဝႃႈဢဝ်တွၵ်ႇမိူဝ်းၼႆႉ ၸဝ်ႈလႆႈၸိုဝ်ႈၶႃႈ ယႃႇပေဢဝ်မိူဝ်းၶႃႈတွၵ်ႇၼၼ်ႉ ယႃႇပေဢဝ်ၼိပ်ႉယၢင်ႇၸဝ်ႈမိူဝ်းၵမ်းၶႃႈ လႆႈၵေႃႈ ၵဝ်ၸူမ်း လႆႈၵေႃႈၸူမ်းမႃး ၸိုဝ်ႈၶုၼ်ႁေႃၶမ်းၼႆႉ ၵဝ်လႆႈတၢင်ႇၼႆႉ ပႆႇပေႃးၸူမ်းၵႃႈႁိုဝ် ၸိုဝ်ႈၵဝ်လႆႈ ႁဵတ်းၵိၼ်ၼႃႈၵၢၼ်ၼႆႉ ယႂ်ႇမႃးၵႃႈသုင်မႃးၼႆႉၵေႃႈ ၸူမ်းယဝ်ႉ သူၶႂ်ႈတၢင်ႇၸိုဝ်ႈတၢင်ႇ ပဵင်းပဵင်း မိူဝ်းၵေႃႈမိူဝ်း ၶႂ်ႈမိူဝ်းတၢင်ႇၼႂ်းဝဵင်းၶႃႈၵႂႃႇ။ ၵႂၢတ်ႇဢွၵ်ႇမႃးၵမ်းၼႆႉ မႃးပဵၼ်ပွႆးပဵၼ်လၢမ်း မႃးတၢင်ႇမၼ်းၸိုဝ်ႈၸဝ်ႈႁၢင်ႈဢေႈၼႆ ၸဝ်ႈတွၵ်ႇၼဵပ်းဢႅင်ႇ ၸဝ်ႈတွၵ်ႇၼဵပ်းဢႅင်ႇဝႃႈၼႆ ၸဝ်ႈၶုၼ်ႁေႃၶမ်းတွၵ်ႇၼဵပ်းဢႅင်ႇဝႃႈ ၸိုဝ်ႈမၼ်းၼႆႉ ၸဝ်ႈတေႃႇတွၵ်ႇၼဵပ်းဢႅင်ႇ ၸဝ်ႈတေႃႇတွၵ်ႇၼဵပ်းဢႅင်ႇၼႆ သဵင်ၵွင်သဵင်ၵေႃႈ ပေႃးဝႃႈႁဵတ်းၸိူင်ႉႁိုဝ် သဵင်ၵွင်ႁႆႈလူင်ၶဝ်ႈမိူဝ်း တွၵ်ႇၼဵပ်းဢႅင်ႇ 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 မိူဝ်းသဵင်ၵွင်ယဝ်ႉ ပေႃးမူၼ်ႈလူင်ၶဝ်ႈမိူဝ်းမႆႈ ပဵၼ်ၸဝ်ႈတွၵ်ႇၼဵပ်းဢႅင်ႇယဝ်ႉ ၵမ်းၼႆႉၼေႃႈ။ ပဵၼ်ၶုၼ်ၸိၵ်းၸွမ် ဢွမ်ၽူႈဢိူင်ႇ ၵေႃႈၼင်ႈၵိၼ်မိူင်း ပေႃးဝႃႈပီႈ ၵွပ်ႈပိူဝ်ႈတႃႇၼသႃႇမိ မျၢတ်ႈလႃႇၸၢတ်ႈၵွၼ်ႇ မိူဝ်ႈၼင်ႇၼၼ် ဢမ်ႇၵေႇတိမ်ႇသိုၼ်း လႆႈလူႇငိုၼ်း 3 ပီၵေႃႈ လႆႈၶၢႆၶဝ်ႈလႄႈ ပၼ်ၵွၼ်ႇသိုၼ်းဝႃႈ ဢၵျူဝ်းၵႅၼ်ႇမီးမႃးမျၢၵ်ႈမျွၵ်ႈ ၵမ်းၼႆႉ တႃႇလႆႈၼႄပၼ်ၶၢႆ လႆႈတႃႇလႆႈၼႄပၼ်ၶၢႆ တိမ်ႇသိုၼ်းၸၢတ်ႈၵဝ်ႇ လႆႈလူႇႁေႃႇၶဝ်ႈငိုၼ်း 3 ပီ တီႈၼေႃႈ လၢႆၽဝ်ႇ တႃႇလႆႈၼႄ ဢၵျူဝ်းမႃးလူးၵွၼ်ႇ ယဝ်ႉ ဢူႈသၢင်ႇတေႃႇၶဝ်ၼၼ်ႉ သမ်ႉထိင်းၵၢမ်ႇသုတ်းဝုၼ်ၵမ်းၼႆႉ ၵိုတ်းမႄႈၶဝ်ၵွႆးၵမ်းၼႆႉ သမ်ႉမိူဝ်းဢဝ်လုၵ်ႈၸၢႆးထၢၵ်ႈၵမ်းၼႆႉ ဢၢႆႈသၢင်ႇတေႃႇလႆႈထၢၵ်ႈယဝ်ႉ ၵမ်းၼႆႉထၢၵ်ႈယဝ်ႉ ပေႃးထၢၵ်ႈမႃးယူႇႁိူၼ်းယူႇယေးၵမ်းၼႆႉ ပႆႇမီးမေးၵေႃႈ ယူႇၵႂႃႇၵိၼ်ၵႂႃႇပဵၼ်မၢဝ်ႇသႅဝ်းၵမ်းၼႆႉ ၽၵ်းလႅဝ်း မီးသၢႆၶဵဝ်ႁဵတ်းလႆႈလီ ၸွမ်းၵျူႇၵၢင်ၶမ်ႈ တၢင်းၵၢင်ၶိုၼ်း တၢင်းၶိုၼ်း ၵႃႈလႂ်ၽႆးၶိုၼ်းၽႆးၶႃး တႄႉၵႃႈလႂ်ၽႆးၶိုၼ်းတီႈပိူၼ်ႈ ၵႃႈလႂ်ၽႆးၶိုၼ်းတီႈပိူၼ်ႈၽႆးၶႃး ပေႃးမႄႈယိင်းၼွၼ်းတိုၼ်ႇမႃးတႄႉ တၢင်းၶိုၼ်း တၢင်းၶိုၼ်းၼင်ႇၵဝ်ႇ မၼ်းၼႆႉတႄႉငၢႆႈငၢႆႈဢႃႈ ပႃးတင်းပီႇသဵင်လွင်ႈဢွၼ်ႇႁေလႄႈ ပေႃးဝႃႈယၢမ်းၶိင်ႇၼမ်ႉမူၺ်ၼမ်ႉၼၢႆးလူင်းၽွၵ်ႈ ပႃးပီႇသဵင်ဝွၵ်းဢွၼ်ႇႁေ တိုင်ႇလွင်ႈႁၵ်ႉလွင်ႈပႅင်း ၵူၼ်းလိူၼ်လႅင်း မေႃၵႄႇမေႃၵႄႇ မိူဝ်ႈယၢမ်းၼၼ်ႉ ၵျေႃႇ ၵျေႃႇဝႃႈၵျေႃႇ ပီႈသၢင်ႇတေႃႇဢၼ်လႄႇႁဵတ်းတိုင်ႇ ပီႈဝၢၵ်ႇႁၢင်ႉဝၢၵ်ႇသၢဝ် မႄႈယိင်းၼၢဝ်တွင်း ပေႃးပီႈၵႂႃႇ ပီႈၵႂႃႇ ၵျႃႉယဝ်ႉ ၵျႃႉယဝ်ႉၼေႃႈ ဢၢႆႈသၢင်ႇတေႃႇဢၼ်ၼႆႉၼႃႇ ၵူၺ်းၵႃႈ ဢူႈၶဝ်တၢႆၵႂႃႇသေယဝ်ႉလႄႈ ၵမ်းၼႆႉ ဢၼ်ဝႆႉပၼ်ၶႃမႄႈလုၵ်ႈမီးၵႂၢႆးငၢၼ်တူဝ်ၼိုင်ႈၼေႃႈ။ ၵမ်းၼႆႉ ႁိုင်ၼၢၼ်းမႃး မႄႈၶဝ်ၵေႃႈ သမ်ႉသဵင်ႈၵၢမ်ႇသုတ်းဝုၼ်ပႅတ်ႈမၼ်းသေယဝ်ႉ။ ၵမ်းၼႆႉ ၵိုတ်းၸၼ်ႉၵႂၢႆးငၢၼ်တူဝ်ၼိုင်ႈလႄႈ ဢၢႆႈသၢင်ႇတေႃႇၵေႃႈ ယဝ်ႉယူႇလူၺ်ႈၵၼ် ၵမ်းၼႆႉၼႃႇ။ ဢမ်ႇၸၢင်ႈ မၼ်းၵေႃႈဝႃႈ ဢေႃႈ ၵူၼ်းၸၢႆးမီးမေးၼႃႈႁိူၼ်းတႃယေး ဢမ်ႇပဵၼ်လႆႈ မႃးဝူၼ်ႉတူၺ်းၵဝ်ၼႆႉ လူဝ်ႇလႆႈတႄႇၼႃႈႁိူၼ်းတႃယေးယဝ်ႉ ဝႃႈၼႆ။ ၵူၺ်းၵႃႈ ၸိုဝ်ႈမႄႈယိင်း ၼႂ်းမိူင်းၽဝပျေႇၵျီးၼၼ်ႉ ဢၼ်ႁွင်ႉမႃး ၸိုဝ်ႈႁဵင်းသဵင်ဢွၵ်ႇၼၼ်ႉ တွၼ်ႈတႃႇတေထုၵ်ႇၸႂ်ဢၢႆႈၼၼ်ႉ တိုၼ်းမီးလႃးလႃး။ ပိူၼ်ႈဝႃႈၼၢင်းသႂ်ၵေႃႈ ပႆႇထုၵ်ႇၸႂ်၊ ပိူၼ်ႈဝႃႈၼၢင်းငိုၼ်းၵေႃႈ ပႆႇထုၵ်ႇၸႂ်၊ ပိူၼ်ႈဝႃႈၼၢင်းၶမ်းၵေႃႈ ပႆႇထုၵ်ႇၸႂ်၊ ၵႃႈလဵၼ်ႈၼၢင်းလႂ်ၵေႃႈ ပႆႇမႅၼ်ႈသၽေႃး၊ ၵႃႈလဵၼ်ႈၼၢင်းၸေႃး ၵႃႈလဵၼ်ႈၼၢင်းၸေႃႇ ၵႃႈလဵၼ်ႈၼၢင်းၵေႃႇ ၵႃႈလဵၼ်ႈၼၢင်းဢူႉ ၵႃႈလဵၼ်ႈၼၢင်းၼု ၵႃႈလဵၼ်ႈၼၢင်းဢိင် ၵႃႈလဵၼ်ႈၼၢင်းၸိင်ႇ တေဝႃႈၶႂ်ႈၵႂႃႇမွင်းမိူဝ်ႈလပ်းသိင်ႇ တေဝႃႈၵႂႃႇသမ်ႉၵျိူၵ်ႈသေၵေႃႈ ၵႃႈဢုပ်ႇၽႂ်ၵေႃႈ တိုၼ်းပႆႇမႅၼ်ႈၸႂ်မၼ်းႁေဢိတ်း ၵမ်းၼႆႉ တၢင်းဢဝ်ၼၢင်းၵူႇ တၢင်းဢဝ်ၼၢင်းလူႇ တၢင်းဢဝ်ၼၢင်းသၢၼ် ၼၢင်းၸၢၼ် ၼၢင်းမူႇ ၼၢင်းၼွင်း ၼၢင်းဢွင်း ၼၢင်းၽုင်း ၼၢင်းယုင်း ၼၢင်းထွၼ်း ၼၢင်းမွၼ်းၶဝ် ပိူၼ်ႈတႄႉ ၶႂ်ႈလႆႈသုတ်းၸႃႉလႄႈ တေဝႃႈ ၼၢင်းမၢတ်ႈ ၼၢင်းမူး ၼၢင်းပေႉၶဝ်တႄႉ ပိူၼ်ႈၶႂ်ႈလႆႈဝႃႈ ၶႂ်ႈလႆႈ ပိူၼ်ႈႁၵ်ႉဝႃႈႁၵ်ႉဢႃႈ ဢမ်ႇၸၢင်ႈလၢတ်ႈယဝ်ႉဢႃႈ။ ၵႃႈတီႈၽႂ်ၵေႃႈ ၸူမ်းမႃးတဵမ်ၼၢင်းၵုမ်းၼၢင်းၸွႆႉၶဝ် ဢလူဝ်း ဢူၺ်း ဢမ်ႇၸၢင်ႈၶႂ်ႈဢႃႈ တဵမ်ၼၢင်းဢုမ်ႇ တဵမ်ၼၢင်းၼုမ်ႇ ၼၢင်းဢုမ်ႇ ၼၢင်းၸုမ်ႇၶဝ် တဵမ်ၼၢင်းပွၼ်း ၼၢင်းၼွၼ်း ၼၢင်းထွၼ်းၶဝ်ၼႆႉ ဢမ်ႇၸၢင်ႈဝႃႈဢႃႈ ၶႂ်ႈလႆႈမၼ်းတႄႉ ၵူၺ်းမၼ်းပႆႇၶႂ်ႈလႆႈပိူၼ်ႈ ၸိုဝ်ႈပိူၼ်ႈပႆႇထုၵ်ႇၸႂ်ဝႃႈမႃး။ ယဝ်ႉ ၵမ်းၼႆႉ သမ်ႉမီးမႄႈယိင်းၵေႃႉၼိုင်ႈ ယူႇဝၢၼ်ႈၸၢၼ်းၼႆႉ ယူႇပွၵ်ႉၵၢင်ၸၢၼ်း ၵမ်းၼႆႉ ဢူႈၵေႃႈတၢႆ မႄႈၵေႃႈတၢႆ ဢီႈၼႆႉတႄႉ သမ်ႉယူႇလူၺ်ႈပႃႈလူၺ်ႈလုင်း ၸိုဝ်ႈလႅတ်းၼႃႇ ဢီႈၼႆႉသမ်ႉ ၸိုဝ်ႈၵျႃႉၼႃႇ ၸိုဝ်ႈဝႃႈၼၢင်းသင် ပေႃးတၵႃႇၶဝ်ၶႂ်ႈႁူႉဝႃႈၼႆ ၸိုဝ်ႈဢီႈၼႆႉတႄႉ ၼၢင်းဢေးတၵႄႇ ၸိုဝ်ႈမၼ်းၼႃႇ ၵျႃႉၸိုဝ်ႈ ၼၢင်းဢေးတၵႄႇၼႆႉ မၢဝ်ႇၶဝ်မိူဝ်းလဵၼ်ႈမၼ်းၼႆႉတႄႉ ဢုပ်ႇတႄႉဢုပ်ႇၵူႈၵေႃႉ ပေႃးပိူၼ်ႈမိူဝ်းထၢမ်တိုၼ်း ၵျိူၵ်ႈလိူၵ်ႈၸိုဝ်ႈၵူၼ်းၼႃႇ ပေႃးပဵၼ် သၢင်ႇၸိင်ႇ သၢင်ႇထုၼ်း သၢင်ႇသႅင် သၢင်ႇလႅင် သၢင်ႇႁိူင်း သၢင်ႇပိူင်း ၸိူဝ်းၼႆႉ ဢမ်ႇတူၺ်း သၢင်ႇထူၺ်း သၢင်ႇထုၼ်း ၸိူဝ်းၼႆႉတႄႉ တိုၼ်းဝႃႈ ဢမ်ႇၶႂ်ႈလႆႈဢႃႈ။ ပေႃးပဵၼ်ၵၼ်ႇၼ ၵႃႇလိ ၸိင်ႇၼ ၶဝ်ၸိူဝ်းၼႆႉတႄႉ တိုၼ်းဝႃႈ ဢမ်ႇၸိူၵ်ႈဢႃႈ။ ပေႃးပဵၼ်ၼၼ်ႇတႃႇၶဝ် ပိၺ်ႇၺႃႇၶဝ် ၸိူဝ်းၼႆႉ ၶႅၼ်းၼႆႉဝႆႉၵႆၵႆဢႃႈ။ ၺႃႇၼၶဝ် ၸိင်ႇၼၶဝ် သုၶၶဝ် ၸိူဝ်းၼႆႉတႄႉ မၼ်းဢမ်ႇဢဝ်။ ပေႃးဝႃႈ သၢင်ႇမူး သၢင်ႇဢူးၶဝ် ၸိူဝ်းၼႆႉ သၢင်ႇတိင်း သၢင်ႇၸိင်း မၼ်းမႃးတူၺ်း တၢၼ်ႇတၢၼ်ႇမၼ်းၸိူၵ်ႈ ဢီႈၼႆႉ သမ်ႉလုၵ်ႉၸိုဝ်ႈၵူၼ်းၸၢႆးဢႃႈ တူၺ်းလူး ၶႄႉၶၢမ်ႇၵႄႇၺႃးၵၼ်ႁူဝ် ပႃး ၵမ်းၼႆႉ မၼ်းၵေႃႈ လႄႇၵႂႃႇ လႄႇၵႂႃႇ တႄႉၵမ်းၼႆႉ ၶိုၼ်ႈႁိူၼ်းမိူဝ်းယဝ်ႉ ၵမ်းၼႆႉ တၢင်းၼၢင်းဢေးတၵႄႇႁေ တၢင်းသၢင်ႇတေႃႇႁေ ၵမ်းၼႆႉႁွင်ႉ သၢင်ႇတေႃႇၵေႃႈ ပႃးတင်းပီႈၼႆႉ ၶိုၼ်း ပီႈမၼ်းၵေႃႈ သမ်ႉပွတ်း ပီႈလူင်တႄႉတႄႉဝႃႈဝႃႈ ၵမ်းၼႆႉၼႃႇ မၼ်းတိုၼ်ႇ ဝႃႈၼၢင်းဢေးတၵႄႇၶဝ်ၼႃႇ လႄႈမၼ်းတိုၼ်ႇသိင်ဝႃႈ ဢိတ်းဢီႈ ဢိတ်းဢီႈ ဝႃႈၼႆ ပီႈပွမ်တၼ်း ပီႈႁၵ်ႉသူပွမ်တၼ်း လႆႈၵိၼ်ၶဝ်ႈႁေမႃး မၼ်းၵေႃႈဝႃႈၼႆၼႃႇၼေႃႈ။ ပီႈၵေႃႈလႄႇ ထၢၼ်ႈပေႃးၸွတ်ႇ တၢင်းဝၢၼ်ႈတၢင်းၺႃး တၢင်းဝၢၼ်ႈတၢင်းၼၢမ်း တၢင်းၺႃး ၽႂ်ၼႃႇမၢၵ်ႇတႃသႂ် ဝႃႈၼႆ မၼ်းၼွၼ်းတိုၼ်ႇ ဢီႈ ဝႃႈၼႆ လွင်ႈတၢင်းႁၵ်ႉသူၼႆႉ မၼ်းၸၢင်ႈၶႂ်ႈ လွင်ႈတၢင်းၶႂ်ႈသူၼႆႉ မၼ်းၸၢင်ႈလၢတ်ႈ ဝႃႈၼႆၼေႃႈ။ ပေႃးဝႃႈ ၸၢတ်ႈၵူၼ်းၼွၼ်းလႄႈ ပၢၼ်ၼႆႉ ၵေႃႈဢမ်ႇလႆႈသူၼႆႉ တေႁၢမ်ႈၸႂ်ႁိုဝ်မိူဝ်း ႁၢမ်ႈၸႂ်ႁိုဝ်မိူဝ်း ဝႃႈၼႆ မႂ်း လႄႈ ဝႃႈၼၼ်ၼႃႇ ၼၢင်းၵေႃႈ တင်ႈၼမ်ႉၼိုင်ႈယဝ်ႉ လဵင်ႉမၼ်း 4 ဝၢၼ်ႇ 2 ဝၢၼ်ႇၼႆၼႃႇ ၼၢင်းၵေႃႈယုမ်ႉ သမ်ႉပေႃးၶမ် တိတ်းၶမ်ၵူၺ်းတႄႉ ၵမ်းၼႆႉ တွင်ႈထၢမ်ၸိုဝ်ႈမၼ်းၼႃႇမႂ်း။ ဢေႃႈ ၸိုဝ်ႈပီႈႁဝ်းၶဝ်ဝႃႈ ၶႃႈ။ ယႅၵ်ႉတူၺ်းသဵင်ပီႇပီႈႁဝ်းၶဝ် ပေႉလီ၊ ယႅၵ်ႉတူၺ်းသဵင်ပီႇပီႈႁဝ်းၶဝ် ပေႉပွင်ႇၵႂၢမ်းၵူၼ်း။ ပီႈႁဝ်းၶဝ် ပဵၼ်ၸိုဝ်ႈသင်၊ ပဵၼ်ၸိုဝ်ႈသင်ၶႃႈ။ ၼၢင်းဢိူၺ်း ပီႈ ပီႈသူၼႆႉ ပေႃးတေလူၺ်းၼႃႈႁိူၼ်းတႃယေးတႄႉ ဢမ်ႇထၢပ်ႈဢဝ်မေးယဝ်ႉ၊ ပေႃးတေမႃးလူၺ်းၼႃႈႁိူၼ်းတႃယေး သမ်ႉလူဝ်ႇဢဝ်မေး ဢိူဝ်ႈ ပီႈဝႃႈ။ ႁဵတ်းလႄႈဝႃႈၼၼ်ၶႃႈလႃႇ၊ လၢတ်ႈပၼ်ႁဝ်းၶႃႈလူး ပီႈ။ ဢၼ်ဝႃႈဢမ်ႇထုၵ်ႇ မႃးတူၺ်းၼႃႈႁိူၼ်းတႃယေး ဢမ်ႇတၼ်းဢဝ်မေးဝႃႈ၊ ပေႃးတေမႃးတူၺ်းၼႃႈႁိူၼ်းတႃယေး သမ်ႉတၼ်းဢဝ်မေးဝႃႈၼၼ် ဢမ်ႇပွင်ႇၸႂ်ၶႃႈၼေႃႈ။ ႁဝ်းၶဝ်လၢတ်ႈပဵၼ်ၼႆ ပၼ်ႁႄႉၵမ်းၶႃႈလူး။ ဢၼ်ဝႃႈ ပေႃးတေမႃးတူၺ်းၼႃႈႁိူၼ်းတႃယေး ဢမ်ႇတၼ်းဢဝ်မေးဝႃႈ ၵွပ်ႈပိူဝ်ႈႁဝ်းၽၢၼ်၊ ၵွပ်ႈပိူဝ်ႈႁဝ်းၽၢၼ် ဢိူဝ်ႈ ပီႈ။ တႃႇတေဢဝ်လဵင်ႉလုၵ်ႈမေး တေလဵင်ႉလုၵ်ႈလဵင်ႉမေးၼႆႉ ပဵၼ်ၶၢၼ်ၸႂ်လႄႈ တႃႇတေဢဝ်မေးလႃႇ ဝႃႈၼႆ။ ၵူၺ်းၵႃႈ ပေႃးမႃးတူၺ်းၼႃႈႁိူၼ်းတႃယေးလႄႈ သမ်ႉလူဝ်ႇဢဝ်မေးယူႇ ပေႃးၼႆၸိုင် ဢူႈမႄႈႁဝ်းတၢႆၵေႃႈ ဢမ်ႇတၢႆလၢႆ သမ်ႉဝႆႉပၼ်တူင်ႈၼႃး ဢိူဝ်ႈ ပီႈဝႃႈ။ သမ်ႉဝႆႉပၼ်ပႃးၵႂၢႆးငၢၼ်လူင်တူဝ်ၼိုင်ႈၼႆလႄႈ ပေႃးဢမ်ႇဢဝ်လုၵ်ႈဢဝ်မေးၼႆ ဢမ်ႇပဵၼ်ႁိုဝ်ၼေႃႈ။ ၼႃႈႁိူၼ်းၼႆႉၼႆ တွင်းဝႃႈမႃးဝူၼ်ႉၸိူင်ႉၼႆ သမ်ႉတႆႈလီဢဝ်မေးႁဵတ်းၼႆ ဢိူဝ်ႈ ပီႈ ၸၢင်ႈႁဵတ်းႁိုဝ်။ ၸိုဝ်ႈပီႈႁဝ်းၶဝ် သမ်ႉဝႃႈ ဢိူဝ်ႈ ၶႃႈလႃႇ ပေႃးၼၼ် ၸိုဝ်ႈႁဝ်းတႄႉ ဢူဝ်း တၢမ်ႇၶႂ်ႈလၢတ်ႈယဝ်ႉ ၼၢင်းဢိူၺ်း၊ ၸိုဝ်ႈဝႃႈ ၶႂ်ႈလၢတ်ႈၶႃႈလႄႈ လၢတ်ႈၶႃႈလႄႈ၊ ၸိုဝ်ႈႁဝ်းတႄႉ သၢင်ႇတေႃႇဝႃႈ သၢင်ႇတေႃႇဝႃႈ။ မိူဝ်ႈလဵၵ်ႉၵေႃႈ ဢူႈမႄႈႁဝ်း တၢင်ႇဢၢႆႈတေႃႇဝႃႈ၊ ၽူႈယႂ်ႇမႃးၵႃႈသင် မႃးယူႇၵျွင်းသြႃႇ သမ်ႉဝႃႈ ဢၢႆႈသၢင်ႇတေႃႇဝႃႈ။ ႁၢၵ်ႈမႃးၵေႃႈ သမ်ႉပဵၼ်သၢင်ႇတေႃႇၼႆ ၸိုဝ်ႈသူၼွင်ႉလူးဝႃႈလီလႃႈ။ ဢေႃႈ ၸိုဝ်ႈႁဝ်းၶႃႈတႄႉ တႆးလီၸင်းဝႆႉဢေႃႈ၊ ဝႆႉဝႆႉလၢတ်ႈဝႆႉဢေႃႈ။ ပေႃးပဵၼ်ဝႃႈ လိၼ်ႉၼိုၵ်းလိၼ်ႉၼႃ တၢၼ်ႇတၢၼ်ႇ လႆႈလၢတ်ႈၸႃႇၸိုဝ်ႈသဵင်ႁဝ်းၼႆႉ ဢမ်ႇပွင်ႇၶႃႈ လူင်ပီႈဢိူၺ်း။ ဝႃႈႁိုဝ်လႃႇ လၢတ်ႈတေႁဝ်းလူး၊ ၼၢင်းဢေးတၵႄႇၶႃႈဢေႃႈ။ ဢေႃႈ ပီႈသူၵေႃႈ ႁႃမႃး 10 ဝၼ်းပေႃးၶဝ်ႈ 9 ဝၼ်းပေႃးဢွၵ်ႇ၊ ႁႃမႃး တင်းဢဝ်ၼၢင်းမွၵ်ႇၼၢင်းၽႃး၊ တႃႇႁႃမႃး တဵမ်ၼၢင်းပၢၼ်း ၼၢင်းငိုၼ်း ၼၢင်းၶမ်း ၼၢင်းထူၺ်း ၼၢင်းသႅင် ၼၢင်းလႅင် ၼၢင်းၶွင် ၼၢင်းၶဵဝ်၊ ႁႃမႃး တေႃႇမိူဝ်ႈလဵဝ်ၼႆႉ ဢၼ်ၸိုဝ်ႈမိူၼ်ၼွင်ႉႁဝ်းၶဝ်ၼႆႉ မီးပွၵ်ႈ ပီႈဝႃႈ။ ပီႈၵေႃႈ လတ်းၼႃႈၶႅင်ႈ တႅင်ႇၼႃႈၶႃ မိုၼ်းတႃၵေႃႈ ပီႈႁၵ်ႉသူ လပ်းတႃၵေႃႈ ပီႈႁၵ်ႉသူ ၸိုဝ်ႈၼွင်ႉၶဝ်ၼႂ်းႁူၼႆႉ ပီႈတိုၼ်းလိုမ်းလႆႈယဝ်ႉ ပီႈတိုၼ်းလိုမ်းလႆႈယဝ်ႉ။ တွင်ႈသူသမ်ႉမိူၼ်ပီႈၼႆႁိုဝ် တွင်ႈသူသမ်ႉမိူၼ်ပီႈႁိုဝ် မိူၼ်ၵၼ်ၶႃႈယဝ်ႉ ပီႈဢိူၺ်း။ ႁဝ်းၶႃႈၵေႃႈ ၵႃႈပဵၼ်ၸၢႆးသၢမ် ၸၢႆးငိုၼ်း ၸၢႆးထွၼ်း ၸၢႆးမွၼ်း ၸၢႆးသႅင် ၶမ်းလႅင် ၶမ်းထူၺ်း ၸႃႉၸိူဝ်းၼႆႉ ပိူၼ်ႈမႃးလၢတ်ႈၼႄႁဝ်းၵေႃႈ တိုၼ်းမႅၼ်ႈႁူၶႃႈၼေႃႈ ႁဝ်းၶဝ်သေၽဝ်ႇ။ ဢၼ်လၢတ်ႈၵႂႃႇယဝ်ႉလႄႈ လၢတ်ႈၶေႃႈၵဝ်ႇပဵၼ်ၶေႃႈမႂ်ႇတိၵ်းတိၵ်းၼႆႉ ဢၼ်ပီႈႁဝ်းၶဝ်ၸိုဝ်ႈဝႃႈ သၢင်ႇတေႃႇၼႆႉတႄႉ ႁၢင်ႈတေၵျိူၵ်ႈယူႇ ႁၢင်ႈတေၵျိူၵ်ႈယူႇၶႃႈ။ ပေႃးႁၢင်ႈတေၵျိူၵ်ႈ မိူဝ်ႈၽုၵ်ႈမိူဝ်ႈႁိုဝ်း မႃးထၢမ်သူ။ ဢေႃႈ ပီႈဢၢင်ႈၶႃႈ မႃးထၢမ်ၵေႃႈထၢမ်ၶႃႈလႄႈ ၼႆႉပဵၼ်ၼႂ်းလိူၼ်သီႇၵမ်းၼႆႉ ၶႃႈလၢတ်ႈၵၼ်ၼႂ်းလိူၼ်သီႇၼၼ်ႉၼႃႇ။ ဢၢႆႈသၢင်ႇတေႃႇၵေႃႈမိူဝ်း မၼ်းၵေႃႈမႃးၼွၼ်းၼႂ်းဝူၼ်ႉ ဢၢႆႈသၢင်ႇတေႃႇၼႃႇ။ ဢဝ်ယဝ်ႉ ၼၢင်းဢေးတၵႄႇၼႆႉ ၸိုဝ်ႈမၼ်းၵေႃႈဝႆး တၢင်းႁဵတ်းတၢင်းသၢင်ႈၵေႃႈတေဝႆး တႃႇတေထူင်ႁႂ်ႈတဵမ်မီးယဝ်ႉ။ ယဝ်ႉ ဢီႇၼႆႉၵေႃႈ ၼွၼ်းႁႂ်ႈၸဵမ်ၸၢႆးဢွၵ်ႇၵမ်းၼႆႉ လူဝ်ႇဢဝ်ယဝ်ႉ ပီႈသၢင်ႇတေႃႇ ဝႃႈၼႆ တေလူဝ်ႇဢဝ်ယဝ်ႉ။ ၵဝ်ၼႆႉ ၵႂႃႇဢဝ်ၵူၼ်းမီးလူင် တၢၼ်ႇလႂ်သေၵေႃႈ ပေႃးဢမ်ႇသၢင်ႇတေႃႇမႃး တေၽၢၼ်ဝၼ်းၸဝ်ႉၸဝ်ႉယဝ်ႉ၊ တေၽၢၼ်ဝၼ်းၸဝ်ႉၸဝ်ႉယဝ်ႉ။ ဢဝ်ၵူၼ်းၽၢၼ်တၢၼ်ႇလႂ်ၵေႃႈ ပေႃးဝႃႈသၢင်ႇတေႃႇၵေႃႈ ယိင်ႈမၢၵ်ႈတေမီးမႃး ဝၼ်းၸဝ်ႉၸဝ်ႉယဝ်ႉ၊ ၸဝ်ႉၸဝ်ႉယဝ်ႉ။ လူဝ်ႇဢဝ်သၢင်ႇတေႃႇယဝ်ႉ၊ လူဝ်ႇဢဝ်သၢင်ႇတေႃႇယဝ်ႉ ၵဝ်ၼႆႉ။ ပေႃးဢမ်ႇဢဝ်သၢင်ႇတေႃႇတႄႉ မၼ်းဢမ်ႇပဵၼ်ယဝ်ႉ။ ၵႂႃႇဢဝ်ၸဝ်ႈမႃႉၸဝ်ႈဝူဝ်း ၸဝ်ႈမႃႉၸဝ်ႈဝူဝ်း ၸဝ်ႈၶူဝ်း ၸဝ်ႈငိုၼ်း ၸဝ်ႈၶမ်း ၵႂႃႇဢဝ်ၸဝ်ႈၸၢင်ႉလူင် သမ်ႉပေႃးတဵမ်ၶွၵ်ႈတဵမ်တၢင်းဝႆႉၵေႃႈ ပေႃးဢမ်ႇသၢင်ႇတေႃႇမႃး ဝၼ်းၸဝ်ႉၸဝ်ႉ တေတၢႆသဵင်ႈမူၺ်ႉသဵင်ႈယဝ်ႉ။ ဢဝ်ၸဝ်ႈငိုၼ်းၸဝ်ႈၶမ်းၵေႃႈ တေႁၢႆလၢႆသဵင်ႈယဝ်ႉ။ ပေႃးမၼ်းသၢင်ႇတေႃႇၼႆ မၼ်းပဵၼ် ဢဝ်ဝႃႈ ပီႈသၢင်ႇတေႃႇၼႆႉ တေႁိုဝ်ၵေႃႈ ၵေႃႈဢဝ်ယဝ်ႉၼႃႇ ႁိုဝ်တေသၢင်ႇတေႃႇၼၼ်ႉ။ ၵေႃႈလႃႈ ဢီႈႁႃႉ တေမၢင်ၽူဝ်ပီႈၼႆႉတႄႉ ဢီႈႁႃႉ တေမၢင်ၽူဝ်လိူဝ်ၼႆႉတႄႉ ၵေႃႈလႃႈ မွင်းမၼ်းမႃးထၢမ်ၵူၺ်း မွင်းမၼ်းမႃးထၢမ်ၵူၺ်း တေဝႃႈၼႃႇ။ ယၢင်ႇၵေႃႈယဝ်ႉ ပေႃးဢမ်ႇသၢင်ႇတေႃႇ မၼ်းတေဢမ်ႇလီ မၼ်းတိုၼ်းဝႃႈၼႆၼၼ်ႉၼေႃႈ။ တွင်းဝႃႈ ဝႃႈဢၢႆႈသၢင်ႇတေႃႇၼၼ်ႉ ၼိုင်ႈၸႂ်ၼိုင်ႈ ဝႃႈၼႆ။ ၵမ်းၼႆႉ ႁဝ်းလႆႈမႃးထၢမ်ၶႃႈ ဢၢႆႈသၢင်ႇတေႃႇ ၸႂ်ႉပိူၼ်ႈမိူဝ်းထၢမ်ပၼ်တႄႉ ၵမ်းၼႆႉ တေႃႈၸႂ်ႉပိူၼ်ႈမိူဝ်းထၢမ်ပၼ် သမ်ႉမီးၵႃႈမီးၶၼ်ၼႃႇ ၵမ်းၼႆႉ ၸႂ်ႉမိူဝ်းထၢမ်ၵူၺ်း မၼ်းၵေႃႈဝႃႈၼႆၼၼ်ႉၼေႃႈ။ မႃး မႃးဢဝ် ၶိုၼ်ႈႁိူၼ်းမႃး ပိူၼ်ႈၵေႃႈပႆႇၼွၼ်းၼႃႇ မႆႈပၢၵ်ႇၵေႃႈ လုၵ်ႉပႆႇၼွၼ်းဢဝ်။ လၢၼ်ႁဝ်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈလႆႈတႅမ်ႈၸႂ်ၶႃႈ။ ၵေႃႉၸၢႆးဝႃႈ ၵေႃႉၸၢႆးၶႃႈယဝ်ႉ။ ပတ်းၶႅပ်းႁၼ်ၶႃလၢႆး ပတ်းၶႅပ်းၶိုၼ်ႈမႃးထၢမ် တႅင်ႇတွမ်ႇသလေႃးၶၢမ်ႇ ပတ်းၶႅပ်းၶိုၼ်ႈမႃးထၢမ် ယွၼ်းလိူင်ႈယွၼ်းလႄႈ လုၵ်ႈၶူၺ်လုင်းၶႃႈ လၢၼ်ၶူၺ်လုင်းၶႃႈယဝ်ႉ။ ၶႂ်ႈလုၵ်ႈႁဵတ်း လုၵ်ႈၶူၺ်လၢၼ်ၶူၺ်ႁဝ်းၼႆႉႁႃႉ။ ဢေႃႈ ဝႃႈၼၼ်ၶႃႈဢေႃႈ။ တေၸႂ်ႉပိူၼ်ႈမႃးၵေႃႈ မီးပျႃးမူၺ်ႉပျႃးၶႃႈ ၶႃႈၶဝ်ၽၢၼ်ၶႃႈယိူင်း။ မိူဝ်ႈလဵဝ်ၼႆႉ ၸႂ်ႉၶႃႈ တႃႇႁတ်းလႆႈတႃႇႁၢၼ် ႁဵတ်းပဵၼ်ႁဵတ်းပဵၼ်ႁႅင်းၶႃႈယဝ်ႉ။ ပေႃးၸဝ်ႈပႃႈၸဝ်ႈလုင်းၶဝ် ႁၵ်ႉၶဝ်ပႅင်းၶႃႈလႃႈၼေႃႈ ၶဝ်ၼႆႉၵေႃႈ ပႆႇႁဵတ်းလႃႈလၢၼ်ၶူၺ်လုၵ်ႈၶူၺ်ၵမ်းၶႃႈလႃႈ ၸႂ်ႈၶႃႈ။ မႃးဝႃႈႁိုဝ်လႃႇဢိင်ၼႃႇ။ လႄႈၸႂ်ႈ ဝႃႈလဵၼ်ႈဝႃႈတႄႉ ၵမ်းၼႆႉ ပိူၼ်ႈမႃးထၢမ်ဝႃႈယိူင်ႈ ၸၢႆးၶမ်းမႃးထၢမ်မႃးၵေႃႈ ၼႃႈတူႇ၊ ၸၢႆးၵူႇမႃးထၢမ်မႃးၵေႃႈ ၼႃႈမွင်။ သွင်ပၢၵ်ႇၵေႃႈ သၢမ်လႄႈ မႃးႁူႉၵေႃႈ ဢမ်ႇႁူႉၸၢင်ႈဝႃႈႁိုဝ် မႃးဝႃႈ မိူဝ်ႈလဵဝ်ၼႆႉ ပေႃးမႃးၶႂ်ႈလႆႈၵေႃႈလႃႈလႄႈ ၶႂ်ႈလႆႈၵေႃႈလႃႈလႄႈ။ ဢေႃႈ ဢဝ်ၶႃႈ ဢဝ်ၶႃႈ ၵေႃႈၼႆႉတႄႉ ဢဝ်ဢႃႈ။ ႁဵတ်းလႄႈ မႃးပဵၼ်ၸိူဝ်ႉၶႂ်ႈလႆႈၼႆ။ ၸိုင်ၵေႃႈဝႃႈ သင်ႇတေႃႇၶႃႈယိူင်း၊ ပေႃးသင်ႇတေႃႇၵေႃႈ ႁူႉလီၶႃႈၼႃႇ။ ႁဵတ်းသင်ဝႃႈၶႃႈ ပေႃးဢမ်ႇသင်ႇတေႃႇၼႆ မၼ်းဢမ်ႇလီၶႃႈ။ ၸဝ်ႈပဵၼ်ယၢမ်းမေႃ ဢေႃႈ ဢၼ်ဢဝ်ၵၼ်တႄႉ ယၢမ်ႈငၢႆႈၶႃႈၼေႃႈ။ ၶႃႈၶဝ် မီးယၢင်ႇယွၼ်း ယွၼ်းၵေႃႈ ၼႆႉ ဢဝ်မိူဝ်းယဝ်ႉ မေႃ မၼ်းၵေႃႈဢဝ်မႃးယဝ်ႉ ၵမ်းၼႆႉ ပဵၼ်လႆႈလိူၼ်သီႇမႂ်ႇၼႃႇ ဢဝ်မႃးယူႇလူၺ်ႈၵၼ် ၵမ်းၼႆႉ မီးၶူဝ်းႁၢင်ႈ ပၼ်မႄႈယိင်းၵိၼ် ပိူၼ်ႈဢဝ်မႃးယဝ်ႉ။ မႄႈယိင်းၵေႃႈ မႃးယူႇလူၺ်ႈၼႃႈတၢင်း 2 လိူၼ်ၼေႃႈ လိူၼ် 5 ထိုင်မႃးလိူၼ် 6 သၢင်းၵျၢၼ်ႇထမ်ႇတူၵ်း လိူၼ် 6 မႂ်ႇၵႂႃႇပီၼၼ်ႉ။ ၵမ်းၼႆႉ သၢင်းၸၢၼ်ႇတူၵ်းလိူၼ်ႁူၵ်းမႂ်ႇ မႄႈယိင်းလႆႈမႃးယူႇလႆႈ 3 လိူၼ်ယဝ်ႉၼေႃႈ။ မႄႈယိင်းလႆႈမႃးဢီႈသင်ၼႆ ၶူဝ်းၸပ်းၼင်မၼ်းမႃးၼၼ်ႉ လႆႈမႃးသိၼ်ၵၼ်ၼိူဝ်ႉသိူဝ်ႈၵႃႈတူဝ် မၼ်းဢဝ်ၽူဝ်ၵေႃႈ ပႆႇလႆႈလၢႆႈၶူဝ်းမႂ်ႇၼေႃႈ။ ၸဝ်ႈယႂ်ႇတေလႆႈၽူဝ် တေႁႃပၼ်ဝႃႈၼၼ် ဢမ်ႇၸၢင်ႈဢဝ်သင်ပၼ်လႃႈလႃႈ။ မၼ်းၵေႃႈမႃးယူႇဝႃႈ ဢေႃႈ ပီႈသၢင်တေႃႇၼႆႉ မၼ်းပႆႇထိုင်ဢၶၢၼ်းမၼ်းႁိုဝ်ၼေႃႈ ယူႇလၢႆဝႃႈ ပႆႇလႆႈငိုၼ်းလႆႈၶမ်း ပႆႇလႆႈၶူဝ်းလႆႈလဵင်းသင်ဢေႃႈ ဝႃႈၼႆလႄႈ တႃႇ 3 လိူၼ်ၼႆႉတႄႉ မႄႈယိင်းၼႆႉ လီတေႃႇၵူၼ်းၸၢႆး ဢမ်ႇၸၢင်ႈဝႃႈယဝ်ႉၼေႃႈ။ ၵူၺ်းၵႃႈ ၵမ်းၼႆႉ ထိုင်မႃးလိူၼ် 5 ၵေႃႈ ပူၼ်ႉမႃးလိူၼ် 6 ၵေႃႈ သၢင်းၸၢၼ်ႇတူၵ်းမႃးပဵၼ်ပီလူင်လႄႈ ၵမ်းၼႆႉ ပိူၼ်ႈတေၵႂႃႇၵျွင်းဢႃႈ ပိူၼ်ႈတေၶိုၼ်ႈၵျွင်းလွင်းမွၵ်ႇ ပိူၼ်ႈတေၼမ်ႉထွၵ်ႇယမ်ၵၼ်လႄႈ ၼၢင်းဢေးလႄႈၵေႉဢွၼ်ႇၼႆႉ သမ်ႉမီးသိၼ်ႈတူင်ႇၶွင်ႇၽိုၼ်ၼိုင်ႈ ၶႂ်ႈယွၵ်းယွၵ်းဝႆႉ သမ်ႉမီးသိၼ်ႈတူင်ႇလၢႆးၶဵဝ်ၵမ်ႇ လၢႆးၶဵဝ်လၢႆးၵမ်ႇ လေႃးၵၼ်ၽိုၼ်ၼိုင်ႈ သမ်ႉၶႂ်ႈၵဝ်ႇၵဝ်ႇၵႃႈမၢင်မၢင်ဝႆႉ။ သိူဝ်ႈမၼ်းၵေႃႈ သမ်ႉမီးသိူဝ်ႈၶွင်ႇၽိုၼ်ၼိုင်ႈ သိူဝ်ႈၵမ်ႇၽိုၼ်ၼိုင်ႈ မီးသိူဝ်ႈသွင်ၽိုၼ်။